ပေႃးႁဵတ်းပုၼ်ႈတႃႇၸိူဝ်ႉၶိူဝ်း ပေႃးတူၺ်းပုၼ်ႈတႃႇဝၢၼ်ႈမိူင်း ႁဵတ်းလူပုၼ်ႈတႃႇၸိူဝ်ႉၶိူဝ်း ႁဵတ်းလူပုၼ်ႈတႃႇဝၢၼ်ႈမိူင်း ႁႂ်ႈတႆးလႆႈၶိုတ်းၸၼ်ႉၶိုတ်းပၢၼ် ယူႇၸေႃႇယူႇသိူဝ်းလႆႈ။ ယဝ်ႉၵေႃႈ မီးယဝ်ႉ ၼိုင်ႈၶမ်ႈ ၶႃႈႁဝ်းၸင်ႇၸႂ်ဝႃႈ သူၸဝ်ႈထွမ်ႇၶၢဝ်ႇငၢဝ်း ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ် လႄႈ တၢင်းၼွၵ်ႈမိူင်း ၵၼ်ၵူႈၵေႃႉယူႇ။ ၶၢဝ်ႇငၢဝ်းၼၼ်ႉ မၼ်းပဵၼ်လွင်ႈဢၼ်ၼိုင်ႈ တႃႇတေပိုတ်ႇတိုဝ်ႉတၢင်း ႁႂ်ႈႁဝ်းၶႃႈဝူၼ်ႉ ဢၼ်လႂ်လီ ဢၼ်လႂ်ဢမ်ႇလီ။ ၵူၺ်းၵႃႈ ႁဝ်းၶႃႈဢဝ်တဵမ်တဵမ်ၼႆလႄႈ မၼ်းၵေႃႈတေဢမ်ႇလႆႈ။ ၵွပ်ႈသင် ႁႂ်ႈပေႃးႁူႉၶၢဝ်ႇတႅတ်ႈတေႃးတင်းမူတ်း ဢၼ်ဝႃႈၼၼ်ႉ ဢမ်ႇမိူၼ်တူဝ်ႁဝ်း တႃႁဝ်းလႆႈႁၼ်။ မိူဝ်ႈၼႆႉ ႁဝ်းၶႃႈမႃးၺႃးၵၼ်ဝၼ်းမိူဝ်ႈၼႆႉၶႃႈယဝ်ႉ။ ၶႃႈႁဝ်းၼႆႉ သူၸဝ်ႈတေလႆႈယိၼ်းၼင်ႇၶၢဝ်ႇငၢဝ်း မႃးႁိုင်ယဝ်ႉ။ လႆႈႁၼ်ၼင်ႇထီႇဝီႇၵေႃႈ တေႁိုင်ယဝ်ႉ။ ၵူၺ်းၵႃႈ ႁဝ်းၶႃႈဢမ်ႇလႆႈထူပ်းတူဝ်ၵၼ်ႁေလႄႈ လၢတ်ႈတေႃႇၵၼ် မိူၼ်ဝၼ်းမိူဝ်ႈၼႆႉ။ မိူဝ်ႈၼႆႉတႄႉ ႁဝ်းၶႃႈလႆႈထူပ်းတူဝ်ၵၼ် ႁၼ်ၵၼ် ဝၼ်းမိူဝ်ႈၼႆႉယဝ်ႉ။ ဢၼ်မိူဝ်ႈႁၼ်ၼႂ်းထီႇဝီႇ ဢၼ်မိူဝ်ႈယိၼ်းၼင်ႇၶၢဝ်ႇ တၢင်းသတၢင်းၸႃႇၸိူဝ်းၼၼ်ႉ တေပဵၼ်လွင်ႈၼိုင်ႈ။ ပေႃးမႃးထူပ်းတူဝ်ၵၼ်ယဝ်ႉ တေပဵၼ်ထႅင်ႈလွင်ႈၼိုင်ႈ။ ၶႃႈႁဝ်းလႆႈယုမ်ႇယမ်ၸိူင်ႉၼႆ။ ၵွပ်ႈပိူဝ်ႈ ၶႃႈႁဝ်းယၢမ်ႈထူပ်းၸိူင်ႉၼႆ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉလႄႈ တေၽၢၵ်ႇၼႄသူၸဝ်ႈၼႆႉ ယိူင်းဢၢၼ်းၶၢဝ်းတၢင်း ႁဵတ်းသင်လႄႈ ၵဝ်ၶႃႈၽႅဝ်မႃးတီႈၼႆႈ ဢၼ်ပဵၼ်ထီႉၼိုင်ႈ။ ၵွပ်ႈပိူဝ်ႈ ငဝ်းလၢႆးမိူင်းႁူမ်ႈတုမ်မိူင်းမၢၼ်ႈၼႆႉ ႁဝ်းၶႃႈပဵၼ်သိုၵ်းၵၼ်မႃး ၶၢဝ်းတၢင်း 60 ပီ။ ၶၢဝ်းတၢင်း 60 ပီၼႆႉ ပဵၼ်သိုၵ်းၵၼ်မႃး ပဵၼ်သိုၵ်းဢီႈသင် ယွၼ်ႉၵၢၼ်မိူင်းလႄႈ ပဵၼ်သိုၵ်းၵၼ်ႁႃႉၼႆ မၼ်းဢမ်ႇၸႂ်ႈ။ ယွၼ်ႉၵၢၼ်ၸိူဝ်ႉၸၢတ်ႈလႄႈ ပဵၼ်သိုၵ်းၵၼ်မႃး။ ပၼ်ႁႃၸိူဝ်ႉၸၢတ်ႈလႄႈ ပဵၼ်သိုၵ်းၵၼ်မႃး။ ၵမ်ႈၽွင်ႈၼႆႉဝႃႈ ႁၼ်ဝႃႈပဵၼ်ပၼ်ႁႃၵၢၼ်မိူင်းလႄႈ ပဵၼ်သိုၵ်းၵၼ်မႃး မၼ်းဢမ်ႇၸႂ်ႈၶႃႈ။ ပဵၼ်ပၼ်ႁႃၸိူဝ်ႉၸၢတ်ႈလႄႈ ဢၼ်ၼႆႉ ၵဝ်ၶႃႈၶႂ်ႈၽၢၵ်ႇသူၸဝ်ႈဝူၼ်ႉ ၸွင်ႇမၼ်းၸႂ်ႈ ႁႂ်ႈသူၸဝ်ႈဝူၼ်ႉ။ ၵွပ်ႈပိူဝ်ႈပၼ်ႁႃၸိူဝ်ႉၸၢတ်ႈလႄႈ ႁဝ်းလူဝ်ႇမႃးၵႄႈတင်းပၼ်ႁႃၵၢၼ်မိူင်းၼႆႉ။ ပေႃးဢမ်ႇၵႄႈလႄႈ ပၼ်ႁႃၸိူဝ်ႉၸၢတ်ႈ မၼ်းၸၢင်ႈၵႄႈပၼ်ႁႃၵၢၼ်မိူင်း ဢၼ်ဝႃႈၼၼ်ႉ သူၸဝ်ႈႁႂ်ႈလႆႈႁူႉဢိတ်းၼိုင်ႈ။ ပေႃးၸိူင်ႉၼၼ် ပၢၼ်သိုပ်ႇပၢၼ် လူင်ပွင်ၸိုင်ႈသိုၵ်း တႄႇၶိုၼ်ႈမႃး မိူဝ်ႈလဵဝ်ၼႆႉ ႁွတ်ႈမႃး လူင်ပွင်ၸိုင်ႈမႂ်ႇ ၵေႃႉထီႉၵဝ်ႈဢႃႈ။ ၸွင်ႇၸႂ်ႈႁိုဝ် ၵေႃႉထီႉၵဝ်ႈ ၸွင်ႇၸႂ်ႈ သူၸဝ်ႈဝႃႈ။ ၸႂ်ႈၶႃႈ။ ၸႂ်ႈၶႃႈ။ ၵေႃႉထီႉၵဝ်ႈ ၼိုင်ႈထိုင်ၵဝ်ႈၼႆႉႁမ်ႉ ဢၼ်လုၵ်ႉတီႈၵူၼ်းမိူင်းႁေလိူၵ်ႈမႃးၼႆႉ မီးလၢႆၸဝ်ႈၶႃႈ။ မီးလၢႆၸဝ်ႈၶႃႈ။ ပႆႇမီးသေၸဝ်ႈၸဝ်ႈၶႃႈႁႃႉ။ ပေႃးၸိူင်ႉၼၼ် ၸွင်ႇႁဝ်းၶႃႈလႆႈၸၢမ်ႇၸႃး တီႇမူဝ်ႇၶရေႇသီႇယဝ်ႉၶႃႈႁိုဝ်။ ဢမ်ႇလႆႈၸၢမ်ႇၸႃးၶႃႈ။ ၵွပ်ႈၼၼ်လႄႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈၼႆႉ ႁဝ်းၶႃႈလႆႈၶၢမ်ႇပဵၼ်သိုၵ်းမႃး။ ဢိင်ၼိူဝ်ငဝ်းလၢႆးၵူႈၽၢႆႇၵမ်းၼႆႉ ငဝ်းလၢႆးၼွၵ်ႈမိူင်းၵေႃႈလီ ငဝ်းလၢႆးၼႂ်းမိူင်းၵေႃႈလီ ငဝ်းလၢႆးၸုမ်းယိပ်းၵွင်ႈၵၢင်ႇ ၶဝ်ႈပွႆးတိုၵ်း ပီယၢဝ်းၶၢဝ်းႁိုင်မႃးၵေႃႈလီ ဢဝ်ၵၢၼ်သိုၵ်းႁေ ၵႄႈၵၼ်မႃး မၢင်ႇၵၼ်မႃး ၼပ်ႉပဵၼ်လိူၼ်ပဵၼ်လိူၼ် ၸႃႉၵႂႃႇၸိူင်ႉၼၼ်ၵေႃႈမီး။ မၼ်းဢမ်ႇၵႄႈလႆႈလႄႈ ထိုင်မႃး 2010 ၸွင်ႇမီးမႃးပၢင်လိူၵ်ႈတင်ႈ။ 2008 မီးမႃးဢုပတေႇ 2008။ ပေႃးမီးဢုပတေႇ 2008 ၵေႃႈ 2010 ၸွင်ႇမီးၵၢၼ်လိူၵ်ႈတင်ႈ။ ၵၢၼ်လိူၵ်ႈတင်ႈၼၼ်ႉၵေႃႈ လိူၵ်ႈတင်ႈၼႂ်းလပ်းသိင်ႇ ဢမ်ႇလိူၵ်ႈတင်ႈၼႂ်းလႅင်း။ ပေႃးလိူၵ်ႈတင်ႈၼႂ်းလပ်းသိင်ႇၼႆ ၵမ်ႈၽွင်ႈၵေႃႈ ႁၼ်တႃႁေလႄႈတွတ်ႇ၊ ၵမ်ႈၽွင်ႈၵေႃႈ လပ်းတႃႁေလႄႈတွတ်ႇ၊ ၵမ်ႈၽွင်ႈ ၵုမ်းႁူၵုမ်းၵၢမ်းႁေလႄႈတွတ်ႇ၊ ဢမ်ႇႁူႉၽႂ် ပဵၼ်မႃးၸိူင်ႉၼႆၼႃႇ။ ၵူၺ်းၵႃႈ လႆႈမႃးၸွမ်ၸိုင်ႈ ႁဝ်းဝႃႈ ၸွမ်ၸိုင်ႈတဵင်းၸဵင်ႇ တမ်ႇမတတဵင်းၸဵင်ႇ။ ပေႃးလႆႈမႃးၸွမ်ၸိုင်ႈ တမ်ႇမတတဵင်းၸဵင်ႇၼႆႉၵေႃႈ မၼ်းၵေႃႈပိုၼ်ၽၢဝ်ႇပေႃႇလသီႇဝႃႈ ပၼ်ႁႃမိူင်းႁူမ်ႈတုမ်မိူင်းမၢၼ်ႈၼႆႉ ပေႃးဝႃႈဢမ်ႇႁၼ်ၼႃႈဢုပ်ႇၵၼ်ၼႆ မၼ်းဢမ်ႇၵႄႈလိတ်ႈလႆႈ။ ၵွပ်ႈၼႆလႄႈ မၼ်းၸဝ်ႈၸင်ႇမီးလိၵ်ႈၽိုၼ်ၶၢဝ်ႇ လႄႈ သၼင်ႇၸႃႇဝႃႈ ၵူႈမူႇၵူႈၸုမ်းၵူႈၽၢႆႇ ႁႂ်ႈလႆႈဢုပ်ႇဢူဝ်းၵၼ်။ မၼ်းၸဝ်ႈဢွၵ်ႇလိၵ်ႈမိူဝ်ႈ 18 ဝၼ်း 8 လိူၼ် 2010။ ပေႃးၸိူင်ႉၼႆ ၶွင်ႇသီႇဢဝ်ၶိုၼ်းၸိုင်ႈဝႃႈ ၼႆႉမၼ်းထုၵ်ႇၼႃႇ၊ ၸိူင်ႉႁိုဝ်ၵေႃႈ တိုၼ်းတေလႆႈဢုပ်ႇၵၼ်ၵူၺ်း။ ၼႂ်းမုၵ်ႉၸုမ်းႁဝ်းၶႃႈ သမ်ႉမီးယိူင်းဢၢၼ်းဝႆႉဝႃႈ ပၼ်ႁႃၵၢၼ်မိူင်းၼႆႉ တိုၼ်းတေလႆႈဢုပ်ႇဢူဝ်းၵၼ်ဢေႃႈ၊ ပၼ်ႁႃၸိူဝ်ႉၸၢတ်ႈၵေႃႈ တိုၼ်းတေလႆႈဢုပ်ႇဢူဝ်းၵၼ်ဢေႃႈ။ မၼ်းၼႃႇဝႃႈ တိုၵ်းတႃႇဢုပ်ႇ ဢုပ်ႇတႃႇၽွမ်ႉႁူမ်ႈ ၽွမ်ႉႁူမ်ႈတႃႇလွတ်ႈလႅဝ်း လွတ်ႈလႅဝ်းတႃႇၵတ်းယဵၼ်။ ဢၼ်ၼႆႉပဵၼ်ယိူင်းဢၢၼ်းႁဝ်းၶႃႈ။ ပေႃးၸိူင်ႉၼႆ ႁဝ်းၶႃႈၵေႃႈ ဢူးဢွင်ႇမိၼ်း ၸွင်ႇမိူဝ်းၸူးၶႃႈ၊ မိူဝ်းၸူးၵေႃႈ ႁဝ်းၶႃႈဢုပ်ႇၵၼ် ၸွင်ႇလႆႈတူၵ်းလူင်းၵိုတ်းယိုဝ်းၵၼ် ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ် တေႃႇထိုင်ဝႃႈ ၸၼ်ႉလူင်းလၢႆးမိုဝ်းပတ်းပိုၼ်ႉ ၸိုင်ႈမိူင်း NCA။ လူင်းလၢႆးမိုဝ်း NCA၊ NCA ဢၼ်ဝႃႈၼႆႉသမ်ႉ မၼ်းပဵၼ်သဵၼ်ႈတၢင်း ပုၼ်ႈတႃႇ ၵႄႈလိတ်ႈပၼ်ႁႃၵၢၼ်မိူင်း၊ ပဵၼ်သဵၼ်ႈတၢင်း ပုၼ်ႈတႃႇငမ်းယဵၼ် ၼႆၶႃႈ။ NCA ဢၼ်ဝႃႈၼႆႉ ပဵၼ်သဵၼ်ႈတၢင်း ၵႄႈလိတ်ႈပၼ်ႁႃၵၢၼ်မိူင်း၊ သဵၼ်ႈတၢင်း ပုၼ်ႈတႃႇငမ်းယဵၼ် မိူဝ်းၼႃႈ။ ၼၼ်ႉလႄႈ ႁဝ်းၶႃႈၵေႃႈ ၸွင်ႇၽႅဝ်မႃးတီႈၼႆႈၼႆ ပေႃးတေႃႇတွတ်ႈၼိုင်ႈၵေႃႈၶႃႈ ၽၢၵ်ႇပၼ်သူၸဝ်ႈ။ လွင်ႈမၼ်းႁဵတ်းသင်လႄႈ ၽႅဝ်ႁွတ်ႈမႃးတီႈၼႆႈလႆႈ။ ယူႇယူႇ ပေႃးၵဝ်ၶႃႈမႃးႁေႃးတီႈၼႆႈ ၸွင်ႇတေလႆႈဢၼ်ၼႆႉ သူၸဝ်ႈဝႃႈ။ သူၸဝ်ႈၵေႃႈ မႃးဢမ်ႇႁတ်းမႃးႁူပ်ႉၶႃႈလူး။ ႁႃႉ ၶႂ်ႈႁူပ်ႉၵႃႈႁိုဝ်ၵေႃႈ ဢမ်ႇႁတ်းႁူပ်ႉၶႃႈ၊ ႁတ်းၵႃႈႁိုဝ်ၵေႃႈ ယူႇႁႂ်ႈၶျွင်းတူၺ်းၵူၺ်းဢႃႈ။ ႁႃႉ ဝၼ်းမိူဝ်ႈၼႆႉတႄႉ ပေႃးႁဝ်းၶႃႈလူင်းလၢႆးမိုဝ်း NCA ယဝ်ႉၵေႃႈ မႃးတီႈဢတိၼ်းဢၼ်ဝႃႈၼၼ်ႉၵေႃႈ ပိူၼ်ႈပူတ်းပႅတ်ႈယဝ်ႉၶႃႈ။ 17 ၼိုင်ႈၼႃႇ တႃႇႁဝ်းၼႆႉ မီးယဝ်ႉၶႃႈ။ ပူတ်းပႅတ်ႈယဝ်ႉ ၸဵင်ႇၺႃႇပႅတ်ႈယဝ်ႉ။ ဢၼ်ၼႆႉၵေႃႈ သူၸဝ်ႈႁူႉၶႃႈယဝ်ႉၼႃႇ။ ၼႃႇ ႁဝ်းၶႃႈဢမ်ႇလႆႈၵူဝ်ၵၼ်ၼေႃႈၶႃႈ မၼ်းမိူၼ်ၼႆ။ တီႈတႄႉၼႆႉ မႃးတီႈဢတိၼ်းဝႃႈၼႆႉ ၽၢႆႇၼိုင်ႈလႄႈ တၢင်ႇပၼ်ႁဝ်းၶႃႈၵူၺ်း။ ႁဝ်းၼႆႉပဵၼ်တြႃးတႃႇသေႇၶႃႈ။ ႁဝ်းၵေႃႈႁႂ်ႈၵၢၼ်ၸိူဝ်ႉၸၢတ်ႈႁဝ်းၶႃႈလူး၊ ႁဝ်းၶႃႈဢမ်ႇၵႂႃႇၽိတ်းၽႂ်ၶႃႈလူး၊ ႁဝ်းၶႃႈဢမ်ႇၵႂႃႇၸူၼ်ၽႂ်လူး။ ပိူၼ်ႈသႂ်ႇဝၼ်းႁဝ်းဢႃႈ မႃးတီႈဢတိၼ်းဝႃႈ ဢူဝ်း ႁႃၶႆႈၶူဝ်ၼႃႇ။ ၵူၺ်းဢႃႈ ဢူဝ်ႇၶေႇ ဝၼ်းမိူဝ်ႈၼႆႉလႄႈ ႁဝ်းလွတ်ႈလႅဝ်း။ ၵွပ်ႈၸိူင်ႉၼႆလႄႈၼေႃႈဝႃႈ ယိူင်းဢၢၼ်းႁဝ်းၶႃႈ ၽႅဝ်မႃးတီႈၼႆႈၼႆႉ တီႈၼႆႈၵေႃႈ ၶႃႈႁႂ်ႈသူၸဝ်ႈ ႁူႉဢိတ်းၼိုင်ႈ ဢၼ်ၼႆႉၵေႃႈ ယွၼ်းၽၢၵ်ႇတွၼ်ႈပၼ်။ ၵမ်းၼႆႉႁမ်ႉ ယိူင်းဢၢၼ်းမုၵ်ႉၸုမ်းႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းႁဵတ်းၵၢၼ်ႁၢင်ႈၼႃႇ။ ၶဝ်မီးသိုၵ်း ၶဝ်ႁဵတ်းၵၢၼ်ႁၢင်ႈဢႃႈ။ ၶဝ်ၵဵပ်းၶွၼ်ႇၼႆႉ ယွၼ်းၵိၼ်ၶွင်ၵူၼ်းမိူင်း ႁဵတ်းႁၢင်ႈႁဵတ်းၽၢင်ၵူၺ်းယူႇ။ ၸိူဝ်းၼႆႉၵေႃႈ တေထၢင်ႇၵေႃႈတေမီး ဢၼ်ၼၼ်ႉ။ ၵွပ်ႈၼႆလႄႈ ယိူင်းဢၢၼ်းမုၵ်ႉၸုမ်းသုင်သုတ်းၶွင်ႁဝ်းၶႃႈၼႆႉ ပဵၼ်သင်လႃႇ။ ၵမ်းၼႆႉႁမ်ႉ ယိူင်းဢၢၼ်းမုၵ်ႉၸုမ်းႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းႁဵတ်းၵၢၼ်ႁၢင်ႈၼႃႇ။ ၶဝ်မီးသိုၵ်း ၶဝ်ႁဵတ်းၵၢၼ်ႁၢင်ႈဢႃႈ။ ၶဝ်ၵဵပ်းၶွၼ်ႇၼႆႉ ယွၼ်းၵိၼ်ၶွင်ၵူၼ်းမိူင်း ႁဵတ်းႁၢင်ႈႁဵတ်းၽၢင်ၵူၺ်းယူႇ။ ၸိူဝ်းၼႆႉၵေႃႈ တေထၢင်ႇၵေႃႈတေမီး ဢၼ်ၼၼ်ႉ။ ၵွပ်ႈၼႆလႄႈ ယိူင်းဢၢၼ်းမုၵ်ႉၸုမ်းသုင်သုတ်းၶွင်ႁဝ်းၶႃႈၼႆႉ ပဵၼ်သင်လႃႇ။ ႁဝ်းႁႃႁူပ်ႉထူပ်းၵၼ် မိူဝ်ႈၼႆႉ သူၸဝ်ႈဢမ်ႇၶႂ်ႈယိုၼ်းၵေႃႈ သမ်ႉဢမ်ႇၸၢင်ႈဢဝ်သင် ၽၢၵ်ႇတွၼ်ႈပၼ်သူၸဝ်ႈၼႆႉ လိူဝ်သေဝႃႈ ယိူင်းဢၢၼ်းမုၵ်ႉၸုမ်းလႄႈ ပေႃႇလသီႇမုၵ်ႉၸုမ်းႁဝ်းၶႃႈ ၵႃႈလႂ်ဢဝ်ၼႆႉ ၽၢၵ်ႇပၼ်သူၸဝ်ႈ။ ပေႃးၽၢၵ်ႇပၼ်သူၸဝ်ႈ ယိူင်းဢၢၼ်းၸိူင်ႉၼႆၼၼ်ႉ သူၸဝ်ႈသမ်ႉတေဝႃႈ သိုၵ်းလုၵ်ႉၽိုၼ်ႉမီးမႃး 50 ပီပၢႆ လၢတ်ႈၸိူင်ႉၼႆတႃႇသေႇဢႃႈ။ ဢမ်ႇလႆႈမိူင်းသေပွၵ်ႈ။ ၸိူဝ်းဝႃႈၸိူင်ႉၼႆၵေႃႈ တေမီး။ ယႃႇဝႃႈသူဢႃႈ၊ ၵဝ်ၶႃႈယင်းပဵၼ်ၽူႈလုၵ်ႉၽိုၼ်ႉ ၵဝ်ၶႃႈယင်းဝႃႈၶႃႈၼေႃႈ။ ၵွပ်ႈသင် သဵၼ်ႈတၢင်းလုၵ်ႉၽိုၼ်ႉ ဢၼ်ဝႃႈၼႆႉ ထုၵ်ႇမႅၼ်ႈၶႃႈဢေႃႈ။ ၵူၺ်းၵႃႈ လၢႆးႁဵတ်းၵၢၼ်လုၵ်ႉၽိုၼ်ႉႁဝ်းၼၼ်ႉ မၼ်းၽိတ်းဝႆႉၶႃႈဢေႃႈ။ ဢၼ်ပူၼ်ႉမႃးၼႆႉ ဢၼ်မၢၼ်ႇၵေႃႈမီးယူႇ ၵူၺ်းၵႃႈ မၼ်းၵႄႇၶႃႈဢေႃႈ။ သင်ဝႃႈၼမ်ၼႆ ႁဝ်းဢွင်ႇႁဝ်းၼႃႇ၊ ႁဝ်းဢွင်ႇပႅတ်ႈယဝ်ႉ ၸဝ်ႈၶႂ်ႈႁူႉ။ ၶၢဝ်းယၢမ်းတိုဝ်ႉတၢင်းလီပၼ်မႃးႁဝ်းၶႃႈၼႆႉ မီးလၢႆပွၵ်ႈဢေႃႈ။ ႁဝ်းၶႃႈ ဢမ်ႇဢဝ်မေႃဢဝ်မၼ်း၊ လိၼ်ႉၸၢင်ႈမႅပ်ႈမႃး ႁၢမ်းမေႃဢဝ်လႄႈ ၽၢၼ်ႇပူၼ်ႉၵႂႃႇ။ ဢၼ်ၼႆႉၵွပ်ႈသင်ဢႃႈ၊ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမေႃပွင်ၵၢၼ်။ ၵွပ်ႈသင်လႄႈ ဢမ်ႇမေႃပွင်ၵၢၼ်ဢႃႈ၊ ၵွပ်ႈပိူဝ်ႈ ၵၢၼ်လုၵ်ႉၽိုၼ်ႉႁဝ်းၼႆႉ မၼ်းၽိတ်းတီႈလႂ်ဢႃႈ။ လုၵ်ႉတီႈၽႂ်တီႈမၼ်း၊ ပဵၼ်ၸုမ်းၽႂ်ၸုမ်းမၼ်း၊ မီးမႃႇၼၽႂ်မႃႇၼမၼ်း။ ပွင်ႇဝႃႈ ပဵၼ်ၵၢင်ၸႂ် ၵေႃႉလႂ်ၵေႃႉၼိုင်ႈ တီႈလႂ်တီႈၼိုင်ႈ ႁႂ်ႈလုၵ်ႉၽိုၼ်ႉဝႆႉ။ ဢၼ်ၼၼ်ႉလႄႈ ႁဝ်းၶႃႈဢမ်ႇဢွင်ႇ။ မၼ်းဢမ်ႇၸႂ်ႈၵၢင်ၸႂ်ၵူၼ်းမိူင်း ႁႂ်ႈလုၵ်ႉၽိုၼ်ႉဢႃႈ။ ပေႃးဝႃႈပဵၼ်ၵၢင်ၸႂ်ၵူၼ်းမိူင်း ႁႂ်ႈလုၵ်ႉၽိုၼ်ႉ ႁဝ်းၶႃႈဢွင်ႇယဝ်ႉ။ ၵဝ်ၶႃႈတႅၵ်ႈၼႄ မေႃႇသီႇတုင်း ၵွပ်ႈပိူဝ်ႈၸမ်သူတင်းၼႆႉ မေႃႇသီႇတုင်းၼႆႉ 26 ပီ မၼ်းၸဝ်ႈလုၵ်ႉၽိုၼ်ႉ 26 ပီ မၼ်းလိုပ်ႈပႅတ်ႈၵႅင်းၵႆႇသိုၵ်း ဢွၵ်ႇၼွၵ်ႈမိူင်းၵႂႃႇလႄႈ။ ဢၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈ မၼ်းဢဝ်ဢဵၼ်ႁႅင်းၵူၼ်းမိူင်း ႁႂ်ႈလုၵ်ႉၽိုၼ်ႉၶႃႈ။ မၼ်းဢမ်ႇဢဝ်ဢဵၼ်ႁႅင်းသိုၵ်း ႁႂ်ႈလုၵ်ႉၽိုၼ်ႉဢၼ်လဵဝ်။ 26 ပီ ဢွင်ႇၵႂႃႇပႅတ်ႈယဝ်ႉ။ ၵွပ်ႈပိူဝ်ႈ လၢႆးပွင်ၵၢၼ်မၼ်း ထုၵ်ႇမႅၼ်ႈ။ မႃးထႅင်ႈမိူၼ် ဢီးတီႇမေႃး၊ ဢီးတီႇမေႃး လုၵ်ႉၽိုၼ်ႉဢိၼ်ႇတူဝ်ႇၼီးသျႃးၼႆႉ ႁႅင်းၶဝ်မီးၵႃႈ၊ ႁႅင်းသိုၵ်းၶဝ်မီး 600 ၼႆၶႃႈ။ ဢိၼ်ႇတူဝ်ႇၼီးသျႃး သူၸဝ်ႈၵေႃႈ တေႁူႉ ႁႅင်းသိုၵ်း 200,000 တေႃႇထိုင် 300,000 ၶႃႈ။ ႁဵတ်းသင် ဢီးတီႇမေႃး လႆႈလွတ်ႈလႅဝ်းၵွၼ်းၶေႃၵႂႃႇလႃႇ။ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၽူႈပွင်ၵၢၼ် ၵတ်ႉၶႅၼ်ႇ ၵူၼ်းမိူင်းလုၵ်ႉၽိုၼ်ႉၶႃႈ။ ၼၼ်ႉ ဢဝ်ဢဵၼ်ႁႅင်းၵူၼ်းမိူင်း ႁႂ်ႈလုၵ်ႉၽိုၼ်ႉၶႃႈ။ ဢၼ်ၼႆႉၶႃႈၼေႃႈဝႃႈ မၢတ်ႈပုင်ႇတိၼ်ႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇမီးၵူႈၵေႃႉ။ မၢတ်ႈပုင်ႇတိၼ်ႁဝ်းၶႃႈၼၼ်ႉ ပဵၼ်ၵႃႈၶၼ်ယႂ်ႇ ပုၼ်ႈတႃႇတူဝ်ၸဝ်ႈၵဝ်ႇလႄႈ ပုၼ်ႈတႃႇဝၢၼ်ႈမိူင်းၸဝ်ႈၵဝ်ႇ ဢၼ်ဝႃႈၼၼ်ႉ ယုၵ်ႉၼႄတူဝ်ယၢင်ႇ ဢီးတီႇမေႃးဢႃႈ။ ဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်ပုပ်ႉ ဢီးတီႇမေႃးႁဝ်း ယွၼ်းၵွၼ်းၶေႃဢိူဝ်ႈ။ ဝၼ်းၼႆႉၵေႃႈ ဢိၼ်ႇတူဝ်ႇၼီးသျႃး ဢမ်ႇၸၢင်ႈႁႂ်ႈဢႃႈ၊ UN ၵေႃႈ မႃးပွင်ၵၢၼ်ပၼ် ႁဵတ်းႁႂ်ႈဢီးတီႇမေႃး လႆႈလႅဝ်းၵွၼ်းၶေႃၵႂႃႇ။ ၼႆၶႃႈဢေႃႈ ၵၢင်ၸႂ်ၵူၼ်းမိူင်းလုၵ်ႉၽိုၼ်ႉ။ ဝႅတ်ႉၼၢမ်း ႁူဝ်ႇၶီႇမိၼ်း လုၵ်ႉၽိုၼ်ႉမႃး 53 ပီ ဢေႃႈ 50 ပီမိူင်း။ ၼႂ်း 50 ပီမိူင်းၼႆႉ မေႃဢၼ်ပဵၼ်ႁူဝ်ႇၶီႇမိၼ်းၼႆႉ လႆႈမႃးဢွၼ်ႁူဝ်ၵႃႈႁိုဝ်၊ ဢွၼ်ႁူဝ် 30 ပီၵူၺ်းၶႃႈ။ ၶၢဝ်းတၢင်း 20 ပီၼၼ်ႉ မိူၼ်ငဝ်းလၢႆးမိူင်းႁဝ်းၼႆႉၶႃႈယဝ်ႉ၊ ဢမ်ႇၽွမ်ႉၵၼ်၊ ပဵၼ်လၢႆပႃႇတီႇ ပဵၼ်လၢႆၵႅၼ်ႇလၢႆႁူဝ်။ ဢၼ်ၼၼ်ႉ သုၼ်ႇတူဝ်ႁႂ်ႈလုၵ်ႉၽိုၼ်ႉ တၢင်းႁၼ်ၽႂ်တၢင်းႁၼ်မၼ်း 20 ပီ သဵင်ႈၶၢဝ်းယၢမ်း ႁူဝ်ႇၶီႇမိၼ်းမႃး ဢုပ်ႇၵူႈပႃႇတီႇ ဢုပ်ႇၵူၼ်းမိူင်း လၢႆးလုၵ်ႉၽိုၼ်ႉႁဝ်းၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆ။ ၼႄတၢင်း ဢၼ်တၢင်းၼႆႉ ၼႄတၢင်းဝႆႉ။ ၵမ်ႈလင်မၼ်း ၼႄတၢင်းဝႆႉဢမ်ႇလႆႈယဝ်ႉ ၶဝ်ဢွၼ်ႁူဝ်။ ပိူင်ၶဝ်ဢွၼ်ႁူဝ်ၵေႃႈ 30 ပီၵေႃႈ ဢွင်ႇၼၼ်ႉၶႃႈ။ ၼႃႇ ပဵၼ်ႁႅင်းၵၢင်ၸႂ်ၵူၼ်းမိူင်း ႁႂ်ႈလုၵ်ႉၽိုၼ်ႉ။ ဝႅတ်ႉၼၢမ်းၵေႃႈ ပဵၼ်ႁႅင်းၵၢင်ၸႂ်ၵူၼ်းမိူင်း ႁႂ်ႈလုၵ်ႉၽိုၼ်ႉ။ ၼႆၶႃႈ ပိူၼ်ႈဢွၵ်ႇမႃး။ ၵွပ်ႈၼႆ လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ မၼ်းပဵၼ်ႁႅင်းၵေႃႉလႂ်ၵေႃႉၼၼ်ႉ ၸုမ်းလႂ်ၸုမ်းၼၼ်ႉၼႆလႄႈ လုၵ်ႉၽိုၼ်ႉၶိုၼ်ႈမႃးလႄႈ ၼင်ႇဝႃႈ မေႃၽွမ်ႉၵၼ်ႁႂ်ႈပွၵ်ႈ ၸုမ်းလႂ်ၵေႃႈယဝ်ႉၶႃႈ မၼ်းတေလၢတ်ႈ လွင်ႈၽူႈၶိုၼ်ႈၵူႈၸုမ်းဢႃႈ။ ၸွင်ႇသူၸဝ်ႈ ယၢမ်ႈယိၼ်းၶႃႈ ၸုမ်းလႂ်ၵေႃႈ ၸုမ်းဝႃႈ ႁဝ်းလူဝ်ႇလႆႈၽွမ်ႉၵၼ်ၼႃႇ ဢၼ်လၢတ်ႈၸိူင်ႉၼႆ လၢႆလၢႆ ၸွင်ႇၸႂ်ႈၶႃႈ။ လၢတ်ႈၸိူင်ႉၼႆ လၢႆလၢႆၶႃႈ။ ၵူၺ်းၵႃႈ လူဝ်ႇလႆႈၽွမ်ႉၵၼ်ၼႃႇ ၼႆ ဢၼ်ၼႆႉပဵၼ်သပေႃးတြႃးၶႃႈၼႃႇ။ သပေႃးတြႃးလႄႈ လူဝ်ႇလႆႈၽွမ်ႉၵၼ် ၼႆၶႃႈ။ ၵူၺ်းၵႃႈ ႁဝ်းတေႁဵတ်းၸိူင်ႉႁိုဝ်လႆႈၽွမ်ႉၵၼ်လႃႇ ဢၼ်ၼႆႉသမ်ၶၼ်ႇတီႈပိူၼ်ႈ။ ႁဝ်းၵႃႈတီႈႁိုဝ်ၽွမ်ႉၵၼ်၊ ႁဝ်းတေဢဝ်လၢႆးလႂ်ႁႂ်ႈလႆႈၽွမ်ႉၵၼ်။ ပေႃးဢဝ်ႁူဝ်ၵေႃႉဢၼ်ၼႄတၢင်းဝႃႈ တေႁဵတ်းႁိုဝ်ၽွမ်ႉၵၼ်ၼၼ်ႉ ဢၼ်ၼၼ်ႉလမ်ႇလွင်ႈသေပိူၼ်ႈ။ ႁဝ်းၶႃႈယႃႇပေထွမ်ႇဝႃႈ ႁဝ်းလူဝ်ႇလႆႈၽွမ်ႉၵၼ်ဢေႃႈၼႆ ၼင်ႈဢဝ်လၢႆလၢႆ သူပ်းလႆႈလူဝ်ႇဝႃႈၽွမ်ႉၵၼ်ဝႃႈ တိၼ်မိုဝ်းၼႆႉ ဢမ်ႇၽွမ်ႉၵၼ်ဢႃႈ။ သူပ်းဝႆႉဝႃႈ ၽြႃး ၽြႃး မိုဝ်းႁၢမ်းတၢဝ်းႁူဝ်ပၢၼ်လမ်ႁူဝ် ပေႃးၼၼ်ၼႆ မၼ်းႁိုဝ်လႆႈၽွမ်ႉၵၼ်ၼႆ ပေႃးဝႃႈ ဢၼ်ၼႆႉလမ်ႇလွင်ႈၶႃႈ ၼႃႇဝႃႈ ၵၢၼ်ၽွမ်ႉႁူမ်ႈၼႆႉ ၽူႈဢွၼ်ႁူဝ်ၵေႃႉဢၼ်လၢတ်ႈလွင်ႈၽွမ်ႉႁူမ်ႈၼႆႉ မၼ်းဢွၼ်ပွင်ၵၢၼ်လွင်ႈၽွမ်ႉႁူမ်ႈၸိူင်ႉႁိုဝ်လႃႇ ဢၼ်ၼႆႉလမ်ႇလွင်ႈၶႃႈ။ ၵွပ်ႈၼႆလႄႈ ယိူင်းဢၢၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ယႂ်ႇသုင်သုတ်းၶွင်မုၵ်ႉၸုမ်းႁဝ်းၶႃႈလႄႈ ႁဝ်းၶႃႈဢမ်ႇဢဝ်ဝႃႇတဢီႈသင်ႁႂ်ႈပဵၼ်ဢထိၵၶႃႈ ဝၼ်းမိူဝ်ႈၼႆႉ။ ဝႃႇတၵွမ်ႇမိဝ်ႇၼိတ်ႉလႄႈ သူဝ်ႇသျႄႇလိတ်ႉလႄႈ တီႇမူဝ်ႇၶရေႇသီႇ ႁဝ်းၶႃႈဢမ်ႇၸႂ်ႈဢထိၵ။ ဢၼ်ၼႆႉပဵၼ်ပေႃႇလသီႇၶႃႈ လႅၵ်ႈမႃးလႄႈၵေႃႈလႄႈ ဢၼ်ႁဝ်းၶႃႈဝႃႈ ဢထိၵၼႆႉ ပဵၼ်သင်ၶႃႈလႃႇ ဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ သီႇဢၼ်ၼႆႉၶႃႈ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆၶႃႈလူး။ ၵေႃႈပဵတ်းၵူၺ်း ဢမ်ႇမေႃႁၵ်ႉၸိူဝ်ႉၶိူဝ်းမၼ်းၼႃႇ။ ႁဝ်းပဵၼ်မၼုတ်ႉၵူၼ်း သတ်းၸၼ်ႉသုင်ဢႃႈ မီးပၢႆးဝူၼ်ႉဢႃႈ ႁဝ်းဢမ်ႇမေႃႁၵ်ႉၸိူဝ်ႉၶိူဝ်းမၼ်းၼႃႇၼႆ ႁဝ်းတႅမ်ႇသေပဵတ်းယဝ်ႉၶႃႈ။ မၼ်းၸႃႉသူၸဝ်ႈဝႃႈ ၶႃႈႁဝ်းၶႂ်ႈဝႃႈလႄႈ ႁဝ်းတႅမ်ႇသေပဵတ်းဢႃႈ ဝၼ်းၼႆႉ သူၸဝ်ႈလႃႇၶႃႈယဝ်ႉ ႁႃႉ တႄႉဝႃႈ မေႃႁၵ်ႉၵၼ်ၼႃႇ လီဢိူဝ်ႈ။ ၼႃႇဝႃႈ ႁၵ်ႉၶိူဝ်းဢၼ်ဝႃႈၼႆႉ ပေႃးမေႃႁၵ်ႉၵေႃႈ ၵၢႆပဵၼ်ယၵ်ႉၶိူဝ်းၶႃႈ။ တူၺ်းၶိုၼ်းမႃးၶႃႈလႄႈ ႁဵတ်းၵၢၼ်မိူင်း တင်ႈတႄႇဢဝ်ပႃႇတီႇၵွင်ႇသီႇ ပၢၼ်သူဝ်ႇသျႄႇလိတ်ႉၼေႇဝိၼ်း ပၢၼ်ပႃႇတီႇၵွင်ႇသီႇၵေႃႈ ပဵၼ်တႆး ႁဵတ်းပုၼ်ႈတႃႇတႆးဢီႈသင် လီပုၼ်ႈတႃႇတႆး မီးသင် ပႃႇတီႇၵၢၼ်မိူင်း ႁဵတ်းၸိူဝ်ႉၵၼ်ၸိူဝ်ႉၶိူဝ်းမၼ်း မိူဝ်ႈလႂ်ၼႆႉ ႁၵ်ႉၸိူဝ်ႉၶိူဝ်းၵေႃႈ ပႃႇတီႇၵၢၼ်မိူင်းႁဝ်းၵေႃႈ ၵူၺ်းၵႃႈ ပုၼ်ႈတႃႇတႆးမီးသင် ႁဝ်းၶႃႈတေလႆႈတူၺ်း။ ၶမ်ႈၽွင်းၶဝ်သၢင်ႇသီႈ လႆႈသုၼ်ႇလႆႈ ႁဵတ်းလႆႈလီ။ ၶမ်ႈၽွင်းၶဝ်ၼူၵ်ႉယုင်း ႁဵတ်းသုၼ်ႇလႆႈ ႁဵတ်းလႆႈလီ။ ၶမ်ႈၽွင်းၶဝ်ပႃႇတီႇတႆး ၵူဝ်သိူဝ် ၶမ်ႈၽွင်းၶဝ်သိူဝ်ၽိူၵ်ႇဢႃႈ ယိူင်းဢၢၼ်းပုၼ်ႈတႃႇၸိူဝ်ႉၶိူဝ်းလၢႆလၢႆၶႃႈၼႆႉ။ ၵူၺ်းၵႃႈ ၶေႃႈႁူပ်ႉမၼ်းၼႃႇ ပုၼ်ႈတႃႇတႆးလႆႈသင်ဢၼ်ဝႃႈၼႆႉ ပဵၼ်ၽႂ်လူဝ်ႇတူၺ်းၶႃႈလႃႇ၊ ပဵၼ်ၵူၼ်းမိူင်းႁဝ်းၶႃႈလူဝ်ႇတူၺ်းၶႃႈ။ ၼႃႇဝႃႈ ၵၢၼ်ႁၵ်ႉၸိူဝ်ႉၶိူဝ်းဢၼ်ဝႃႈၼႆႉ လၢတ်ႈလႆႈငၢႆႈၼႃႇ။ ပေႃးႁဝ်းၶႃႈဢမ်ႇႁူႉ ပေႃးႁဝ်းၶႃႈဢမ်ႇမေႃပွင်ႇမၼ်း ပေႃးၼႆ ၵၢႆပဵၼ်ယႃႉၶိူဝ်းၵႂႃႇပႅတ်ႈလႃႈၶႃႈ။ ၵၢႆပဵၼ်ယႃႉၶိူဝ်းၸိူင်ႉႁိုဝ်လႃႇ၊ သူၸဝ်ႈႁၼ်ၼႆ တႅၵ်ႇတႅၵ်ႇလႅင်းလႅင်း ႁူဝ်သိူဝ်ၵေႃႈဝႃႈ ႁၵ်ႉၸိူဝ်ႉၶိူဝ်း၊ သိူဝ်ၽိူၵ်ႇႁၵ်ႉၸိူဝ်ႉၶိူဝ်း ပေႃးၶဝ်သူင်ႇတူၺ်း ၸွင်ႇၸႂ်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ၸွင်ႇပဵၼ်ယႃႉၶိူဝ်းလႃႇ ၵမ်းၼႆႉ ၸွင်ႇယႃႉၵၢၼ်ၽွမ်ႉႁူမ်ႈၶႃႈဢေႃႈ။ ၼၼ်ႉလႄႈ ႁဝ်းၶႃႈဢမ်ႇဝၢင်းၶဝ်၊ ႁဝ်းၶႃႈထတ်းႁၼ်မၼ်းဝႃႈ ႁဝ်းႁၵ်ႉၶိူဝ်းၼႆႉ ၽႂ်ႁဵတ်းပုၼ်ႈတႃႇၶိူဝ်းလႃႇ။ ၵႂၢမ်းမႃးႁူဝ်ႁူဝ်မၼ်း ဝၼ်းမိူဝ်ႈၼႆႉ ႁိူၼ်းတႂ်ႈႁိူၼ်းၼိူဝ် ၸမ်ႉပေႃးဢမ်ႇၶႂ်ႈႁၼ်ၵၼ်ၼေႃႈ၊ ႁူဝ်ၵေႃႈ ဢမ်ႇယၢၵ်ႈတူၺ်းၼႃႈၵၼ်ၼေႃႈ။ ပေႃးၸိူင်ႉၼႆၼႃႇ ၸွင်ႇပဵၼ်ယႃႉၶိူဝ်းၶႃႈၼႃႇ။ ၵမ်းၼႆႉ ပဵၼ်တပႄးၵဝ် တပႄးမႂ်းၵမ်းၼႆႉ ၸုမ်းၵွၼ်ႇၼမ်ဢႃႇ သဵင်ႈဢႃႇ။ ပေႃးၸိူင်ႉၼႆ ဢၼ်ဝႃႈႁဝ်းႁၵ်ႉၶိူဝ်း ႁၵ်ႉၶိူဝ်းၵူႈၵေႃႉၶႃႈ။ ပျီႇတူႉၸိတ်ႉၼၼ်ႉဝႃႈ ၶဝ်ဝႃႈၶဝ်ႁၵ်ႉၶိူဝ်းၶဝ်ၼႃႇ ဢႃႇ ပျီႇတူႉၸိတ်ႉၶဝ်ႁၵ်ႉၶိူဝ်းၶဝ်ၼႆႉ ႁဝ်းႁဵတ်းပုၼ်ႈတႃႇၶိူဝ်းၼႆႉ ပေႃးဝႃႈၵႂႃႇလၢတ်ႈၶဝ်ဝႃႈ ၶဝ်ဢမ်ႇႁၵ်ႉၶိူဝ်းၼႆ ၶဝ်ၽိတ်းၸႂ်သူၸဝ်ႈၶႃႈၼႃႇ။ ၽိတ်းၸႂ်သူၸဝ်ႈဢႃႇ ပျီႇတူႉၸိတ်ႉၼၼ်ႉၵေႃႈ ပေႃးဝႃႈဢမ်ႇႁၵ်ႉၶိူဝ်း ၶဝ်ႁၵ်ႉၶိူဝ်းၶႃႈ။ ၵူၺ်းၵႃႈ ၶဝ်ၸွင်ႇမေႃႁၵ်ႉၶိူဝ်းယူႇ ဢၼ်ၼႆႉၶႃႈ။ ပႃႇတီႇႁဝ်းၵေႃႈ ႁၵ်ႉၶိူဝ်းၶႃႈ၊ ၵူၺ်းၸွင်ႇႁဝ်းမေႃႁၵ်ႉၶိူဝ်းႁိုဝ်။ ၵမ်းၼႆႉ လုၵ်ႈၼုမ်ႇၶဝ်ၵေႃႈ မီးယူႇၵႃႈႁိုဝ် မီးယူႇ 22 24 ၸုမ်းၶႃႈ ဝၼ်းမိူဝ်ႈၼႆႉ။ ၸုမ်းလုၵ်ႈၼုမ်ႇတႆးႁဝ်း ၸုမ်းၽႂ်ၸုမ်း ၸုမ်းမၼ်း ၼႂ်း 24 ၸုမ်းၼႆႉ ႁၵ်ႉၶိူဝ်းတင်းမူတ်းၶႃႈၼႆႉ ပိူၼ်ႈလၢတ်ႈမႃးၼႆႉ ပၼ်ၵၼ်ႁၵ်ႉၶိူဝ်းမူတ်းၶႃႈၼႆႉ။ ပိူဝ်ႈ ၸုမ်းၵူၼ်းၼုမ်ႇဢႃႈ ၵမ်းၸုမ်းၵူၼ်းၼုမ်ႇဝၢၼ်ႈႁႆးဝႃႈ ၵမ်းၸုမ်းၵူၼ်းၼုမ်ႇလွႆတႆးလႅင်းဝႃႈ ၵမ်းၸုမ်းၵူၼ်းၼုမ်ႇ NGO ဝႃႈ ၵမ်းၸုမ်းၵူၼ်းၼုမ်ႇတၢင်ႉယၢၼ်း ၸုမ်းၵူၼ်းၼုမ်ႇလႃႈသဵဝ်ႈၼႆႉ ဢွၼ်ၵၼ်ၶေႉၶဵင်ႇၵၼ်ၼႆ ႁၵ်ႉၶိူဝ်းၵၼ်ၼႃႇ။ ႁႃႉ ဢွၼ်ၵၼ်ၶေႉၶဵင်ႇႁၵ်ႉၶိူဝ်း ဢွၼ်ၵၼ်ႁိမ်ၵၼ်ႁၵ်ႉၶိူဝ်း ပေႃးၶေႉၶဵင်ႇၵၼ်ႁၵ်ႉၶိူဝ်း ႁိမ်ၵၼ်ႁၵ်ႉၶိူဝ်းၼႆ ၵၢႆပဵၼ်ယႃႉၶိူဝ်းၵႂႃႇပႅတ်ႈၶႃႈ။ ၼၼ်ႉၶႃႈလႄႈ ႁဝ်းၶႃႈဢမ်ႇၽွမ်ႉၵၼ်။ ဢၼ်ၼၼ်ႉ သဵၼ်ႈတၢင်းၽွမ်ႉႁူမ်ႈ လၢတ်ႈလႆႈဝႃႈၽွမ်ႉႁူမ်ႈ လၢႆးႁဵတ်းႁဝ်းၸွင်ႇၸႂ်ႈၽွမ်ႉႁူမ်ႈ ၼႆသူၸဝ်ႈလူဝ်ႇမေႃတူၺ်း ပီႈၼွင်ႉၵူၼ်းမိူင်းလူဝ်ႇမေႃတူၺ်း လူဝ်ႇမေႃတူၺ်း ပီႈၼွင်ႉၵူၼ်းမိူင်းလူဝ်ႇမေႃတူၺ်း။ ၶၢဝ်းၼႆႉၼႆႉ မၼ်းပဵၼ်ၶၢဝ်း ဢႃႇၼႃႇ မီးတီႈၵူၼ်းမိူင်းႁဝ်းၶႃႈယဝ်ႉ။ သူၸဝ်ႈယႃႇပေဝႆႉတူဝ်မဝ်မၢင် လႄႈ ယူႇလုမ်းလၢမ်း လဵၵ်ႉယႂ်ႇၼုမ်ႇထဝ်ႈ ယိင်းၸၢႆး မုၼ်ၸဝ်ႈၼၢႆးၶဝ် မီးပုၼ်ႈၽွၼ်းၵူႈၵေႃႉၶႃႈ ၼိူဝ်ၸိူဝ်ႉၸၢတ်ႈႁဝ်း။ ၵွပ်ႈၼႆလႄႈ ႁဝ်းၶႃႈၼႆႉ ဝႆႉၵၢၼ်ၸိူဝ်ႉၸၢတ်ႈၼႆႉ ပဵၼ်ယႂ်ႇ။ ၶႂ်ႈၽုၵ်ႇၽင်ပၼ်ၸိူဝ်ႉၸၢတ်ႈႁဝ်းၵူႈၵေႃႉၼႆႉ ၶႂ်ႈႁူႉဝႃႈ ဢၼ်လႂ်ထုၵ်ႇ ဢၼ်လႂ်ၽိတ်း ဢၼ်လႂ်ႁၵ်ႉၶိူဝ်း ဢၼ်လႂ်ယႃႉၶိူဝ်း။ ၶႂ်ႈႁႂ်ႈသူၸဝ်ႈၵူၼ်းမိူင်းဝူၼ်ႉၶႃႈ။ ယႃႇပေဝႃႈ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ ႁဝ်းဢမ်ႇၸၢင်ႈႁဵတ်းႁိုဝ် ႁဝ်းမီးတိၼ်လၢႆမိုဝ်းပဝ်ႇဝႆႉ ပိူၼ်ႈမီးၵွင်ႈၼႆ ႁဝ်းယႃႇပေဝႃႈဢၼ်ၼၼ်ႉၶႃႈ။ မီးၵွင်ႈၵေႃႈ ဢမ်ႇၸၢင်ႈယိုဝ်းၶႃႈၵူၺ်း။ သူၸဝ်ႈၶႂ်ႈႁူႉ ပေႃးၶႃႈမီးပၢႆးဝူၼ်ႉ လၢႆးတေႃႇသူႈမၼ်း မီးၵွင်ႈၵေႃႈ ဢမ်ႇၸၢင်ႈယိုဝ်းၶႃႈ။ ဢမ်ႇၸၢင်ႈယိုဝ်း။ ၵႃႈၶႂ်ႈဢဵၼ်ႁႅင်းသိုၵ်းယႂ်ႇၵႃႈႁိုဝ်ၵေႃႈလီ ဢမ်ႇပေႉလႆႈ ပေႃးၶႃႈမီးပၢႆးဝူၼ်ႉၵၢၼ်ၽွမ်ႉႁူမ်ႈ လႄႈ မီးႁူဝ်ၸႂ်တေႃႇသူႈမၼ်း တူၺ်းၶႃႈလႄႈ ဢွင်ႇသၢၼ်းသူႉၵျီႇ မီးႁူဝ်ၸႂ်ၵႅၼ်ႇၶႅင် မီးပၢႆးဝူၼ်ႉ တႃႇတေဢွၼ်ႁူဝ် တႃႇၶၢဝ်းၼႃႈ ဢဝ်ဢဵၼ်ႁႅင်းၵူၼ်းမိူင်း ဢဝ်ဢဵၼ်ႁႅင်းပၢႆးဝူၼ်ႉ တေလႆႈတေႃႇသူႈမႃး တေႃႇထိုင်မႃး ပဵၼ်လူင်ပွင်ၸိုင်ႈဝၼ်းမိူဝ်ႈၼႆႉ တေလႆႈဝႃႈ မၼ်းၼၢင်းတေႃႇသူႈဢွင်ႇပွႆး ဝၼ်းမိူဝ်ႈၼႆႉ ပေႃးၵႃႈမၼ်းၼၢင်းတေႃႇသူႈဢွင်ႇပွႆး ဝၼ်းမိူဝ်ႈၼႆႉ ၶၵ်ႉၼိုင်ႈၵူၺ်း ၶၵ်ႉၼိုင်ႈၼႆႉ မၼ်းဢွင်ႇဢႃႈ။ တႃႇတေတေႃႇသူႈၵႂႃႇထႅင်ႈတၢင်းၼႃႈၼၼ်ႉ ၵၢၼ်မၼ်းၼၢင်းၼႆႉ ပႂ်ႉဝႆႉတၢင်းၼႃႈၼမ်ၼႃႇ။ ၵူၼ်းတေပႂ်ႉတူၺ်းမၼ်းဝႃႈ မိူဝ်ႈမၼ်းႁႃသဵင်ဝႆႉ မၼ်းလၢတ်ႈဝႆႉ ပေႃးပဵၼ်လူင်ပွင်ၸိုင်ႈမႃး မၼ်းတေႁဵတ်းသင်ပၼ်။ ဢၼ်ၼၼ်ႉၵေႃႈ ၵူၼ်းပႂ်ႉတူၺ်းမၼ်းၼမ်ၼႃႇ။ ၶႃႈထၢင်ႇဝႃႈ ပႃးသူၸဝ်ႈတင်းသဵင်ႈၸိူဝ်းၼႆႉ တေပႂ်ႉတူၺ်းမၼ်း။ မိူဝ်ႈပႆႇလႆႈဢႃႇၼႃႇၼႆႉ မၼ်းၸဝ်ႈလၢတ်ႈလီဢေႃႈ။ ၽိူဝ်ႇထိုင်လႆႈဢႃႇၼႃႇၶိုၼ်ႈမႃး တေပဵၼ်ႁၢင်ႈႁႃႉ ၵမ်းၼႆႉႁမ်ႉ ၵၢႆပဵၼ်ၽီလူးၼႆလႄႈ ယုင်ႈဢႃႈ ပိုၼ်းမၼ်းၼၢင်း။ ဢၼ်မၼ်းၼၢင်းလႆႈၵႂႃႇၼႆႉ ၵွပ်ႈပိူဝ်ႈသင် ယွၼ်ႉပိူဝ်ႈသင် သူၸဝ်ႈပဵၼ်ၵူၼ်းလဵပ်ႈႁဵၼ်းၼႆႉ ၵဝ်ၶႃႈ ထၢင်ႇဝႆႉဝႃႈ သူၸဝ်ႈႁူႉယူႇ။ ဢၼ်ၼႆႉ ၵဝ်ၶႃႈ တွင်ႈသပ်းလႅင်းၼႄယဝ်ႉ။ ၵွပ်ႈၼႆလႄႈ ႁဝ်းၶႃႈၼႆႉ ဝႆႉၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ ဝၼ်းမိူဝ်ႈၼႆႉ ဢဝ်ဝႃႇတဢီႈသင်မႃးႁဵတ်းၵႂႃႇယဝ်ႉ ၼႂ်းမိူင်း ပေႃးပဵၼ်ၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း ပေႃးၼႆလႄႈ ႁဝ်းၶႃႈတေယွမ်းႁပ်ႉ။ ပေႃးဝႃႈၵူၼ်းမိူင်းႁဝ်းၵမ်ႉထႅမ် ႁဝ်းၶႃႈယွမ်းႁပ်ႉ။ ၵွမ်ႇၼႆႉဢမ်ႇလီႁႃႉ၊ ပေႃးၵွမ်ႇၼႆႉဢမ်ႇလီၼႆ မိူင်းၶႄႇဢမ်ႇၶိုၼ်ႈယႂ်ႇထိုင်ဝၼ်းမိူဝ်ႈၼႆႉၶႃႈလူး။ သူဝ်ႇသျႄႇလိတ်ႉဢမ်ႇလီႁႃႉ၊ ပေႃးသူဝ်ႇသျႄႇလိတ်ႉဢမ်ႇလီပေႃးၼႆ ရတ်ႉသျႃးဢမ်ႇပဵၼ်မႁႃႇဢမ်းၼၢတ်ႈၼႂ်းလူၵ်ႈၼႆႉ တေႃႇဝၼ်းမိူဝ်ႈၼႆႉၶႃႈလူး။ ပေႃးၸိူင်ႉၼႆ ဢဝ်ဝႃႇတၵွမ်ႇၼႆႉပဵၼ်ယႂ်ႇဝႃႈၼႆ ၶႄႇၶဝ်ၵူၺ်းႁႃႉ မီးဝႃႇတၵွမ်ႇၼႆႉပဵၼ်ယႂ်ႇ၊ မၼ်းဢမ်ႇၸႂ်ႈၶႃႈ၊ ၼႆႉၽိတ်းၶဝ်ၶႃႈ။ ၼႂ်းၵမ်ႇၽႃႇဝၼ်းမိူဝ်ႈၼႆႉ ၽႂ်ဢမ်ႇဢဝ်ဝႃႇတပဵၼ်ယႂ်ႇၶႃႈဢႃႈ။ ၵၢပ်ႈမၼ်းမူတ်းယဝ်ႉၶႃႈ ဢၼ်ဢဝ်ဝႃႇတပဵၼ်ယႂ်ႇ ဝၼ်းမိူဝ်ႈၼႆႉ ပဵၼ်ၵၢပ်ႈပၢၼ်ၸိူဝ်ႉၶိူဝ်းပဵၼ်ယႂ်ႇၶႃႈ ဝၼ်းမိူဝ်ႈၼႆႉ။ ၶႄႇၵေႃႈ ဢဝ်ၸိူဝ်ႉၶိူဝ်းမၼ်းပဵၼ်ယႂ်ႇၶႃႈ။ မၼ်းဝႃႈၸိူင်ႉႁိုဝ် ပေႃႇလသီႇၶႄႇ ၵၢၼ်ပၢႆးမၢၵ်ႈမီးၶႄႇႁဝ်းယူႇလႂ် ဢႃႇၼႃႇမိူင်းၶႄႇႁဝ်းယူႇတီႈၼၼ်ႈ။ သူၸဝ်ႈၶႂ်ႈႁူႉ ဢၼ်ၼႆႉၵဵဝ်ႇၵပ်း ၵႅတ်ႇၶႄႁႄႉၸိူဝ်ႉၸၢတ်ႈမၼ်းၶႃႈ။ ၵႅတ်ႇၶႄႁႄႉၸိူဝ်ႉၸၢတ်ႈမၼ်း ၸိူဝ်ႉၸၢတ်ႈၶႄႇၶဝ်ၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁူႉဝႆႉ ၼႃႇဝႃႈ ၶႄႇၼႆႉ ၵၢၼ်ပၢႆးၸိူဝ်ႉၸၢတ်ႈၼႆႉ ႁႅင်းသေပိူၼ်ႈၶႃႈ ၼႂ်းၵမ်ႇၽႃႇၼႆႉ သူၸဝ်ႈၶႂ်ႈႁူႉ။ ဢၼ်ၼႆႉ ႁဝ်းၶႃႈလိုမ်းပႅတ်ႈၼႆ။ ႁဵတ်းသင်လႄႈ ၵၢၼ်ၸိူဝ်ႉၸၢတ်ႈႁႅင်းသေပိူၼ်ႈ ၼႄလႆႈသွင်ဢၼ်ၶႃႈ။ ၶႄႇယူႇလႂ် လိၵ်ႈၶႄႇယူႇၼၼ်ႉဢေႃႈ။ ၵမ်းၼႆႉႁမ်ႉ ပေႃႇလသီႇမႂ်ႇ ဢွၵ်ႇၶိုၼ်ႈမႃးလႄႈ ၶႄႇယူႇလႂ် ဢႃႇၼႃႇပၢႆးမၢၵ်ႈမီးႁဝ်း ယူႇတီႈၼၼ်ႈ ႁူမ်ႇငမ်းထိုင်တီႈၼၼ်ႈ ၼႆၶႃႈလူး။ တႆးႁဝ်းၶႃႈၼႃႇ တႆးယူႇလႂ် လိၵ်ႈတႆးၸွင်ႇၵႂႃႇယူႇၸွမ်းတီႈၼၼ်ႈၶႃႈႁိုဝ် သူၸဝ်ႈဝႃႈ ၸွင်ႇယူႇၸွမ်းၶႃႈႁႃႉ၊ ယူႇၸွမ်းၶႃႈ။ ပေႃးလိၵ်ႈတႆးႁၢႆၵေႃႈ ၸိူဝ်ႉၶိူဝ်းယဵၼ်းၼႆ ၸိူဝ်ႉၶိူဝ်းႁၢႆ။ ဢမ်ႇဝႃႈၼႂ်းၽႂ် ၶႄႇၶဝ် ၼင်ႇၶဝ်ဝႆႉဝႃႈ ၵေႃႈမီးသွင်ၵေႃႉ ၵေႃႈသွၼ်တီႈၶႄႇၶႃႈ။ ၵွပ်ႈပိူဝ်ႈသင်ဢႃႈ ယႃႇႁႂ်ႈၸိူဝ်ႉၶိူဝ်းၶႄႇၶဝ်ႁၢႆ။ ပေႃးလိၵ်ႈၶႄႇႁၢႆၵေႃႈ ၸိူဝ်ႉၶိူဝ်းၶႄႇၶဝ်တေႁၢႆ။ ၶႄႇယဵၼ်းၼႆႉ ၸွင်ႇသူၸဝ်ႈယၢမ်ႈယဵၼ်းၶႃႈၼႃႇ။ ယဵၼ်းၶႃႈ။ ၶႄႇယဵၼ်းၼႆႉ မီးၶႃႈ။ ပဢူဝ်းယဵၼ်းၼႃႇ ၸွင်ႇသူၸဝ်ႈယဵၼ်းၼႃႇ။ ၵေႃႈဢမ်ႇယဵၼ်းၶႃႈ။ ပဢူဝ်းယဵၼ်းၵေႃႈဢမ်ႇမီးဢႃႈ။ ၵေႃႈလဵၵ်ႉၵေႃႈယႂ်ႇပႃး မေႃၵႂၢမ်းပဢူဝ်းၵေႃႈမူတ်းဢႃႈ။ ဝႃႉယဵၼ်းၶႃႈလူး ၸွင်ႇဝႃႈယၢမ်ႈယဵၼ်းၶႃႈဢေႃႈ။ ၼၼ်ႉၵေႃႈဢမ်ႇယၢမ်ႈယဵၼ်းၶႃႈ။ ပေႃးၼႆ တႆးယဵၼ်းၼႃႇ ၸွင်ႇယၢမ်ႈယဵၼ်းၶႃႈၼႃႇ။ ဢႃးလူဝ်းဢိူၺ်း ဢၼ်ၼၼ်ႉ ၸွင်ႇႁဝ်းလီၼႅင်ၸႂ်ယွၼ်ႉတႆးႁဝ်းၶႃႈဢေႃႈၼႃႇ။ ပေႃးၸိူင်ႉၼၼ် ၸွင်ႇႁဝ်းၶႃႈတေမီးၵႅတ်ႇၶႄလႄႈ ပူၵ်းပွင်ၶိုၼ်း ၸိူဝ်ႉၶိူဝ်းတႆးႁဝ်း ႁႂ်ႈႁိူင်းၶိုၼ်းၶႃႈႁိုဝ်။ ၸွင်ႇႁဝ်းလူဝ်ႇၵႅတ်ႇၶႄၶႃႈ။ တူၺ်းၶႃႈလူး။ မေႃၵႂၢမ်းတႆးႁဝ်း ပၢႆးမွၼ်းႁဝ်းတႄႉ တႅမ်ႈၽုၵ်ႇၸႂ်ႁၵ်ႉၶိူဝ်းၼႆႉ ၼမ်ၼႃႇ။ ၵူၺ်းၵႃႈ ၼမ်တီႈလႂ် ၼမ်မိူဝ်ႈတီႈမူၼ်ႈသိူဝ်း ဢေႇၵႃႇ ယွပ်ႇယူဝ်း ယွပ်ႇယူဝ်း ယွပ်ႇယူဝ်းဝႆႉဢႃႈ။ ဢူဝ်း တႆးတိုၵ်ႉတွင်းယူႇၼႆႉ တႄႉ တိၼ်ဢဝ်မူတ်းယဝ်ႉဢႃႈ။ ပေႃးသဵင်တိၼ်ႁၢႆၵေႃႈ မႆႈတွင်းဢႃႈ မၼ်းမဝ်ပႅတ်ႈမူတ်းယဝ်ႉ။ ၼႆႉလႄႈ ၸိူင်ႉၼၼ်ၼႆႉ ႁဝ်းၶႃႈ ၼႃႇဝႃႈ ၵၢၼ်ၸိူဝ်ႉၸၢတ်ႈၼႆႉ လၢႆးၽုၵ်ႇ လၢႆးပွင်ၵၼ် လၢႆးၵႅတ်ႇၶႄ ပူၵ်းပွင်ၸိူဝ်ႉၶိူဝ်းၼႆႉ ဢၼ်ၼႆႉ ႁဝ်းၶႃႈ လမ်ႇလွင်ႈသေပိူၼ်ႈၶႃႈ။ ႁဝ်းၶႃႈ လူဝ်ႇၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈ ယိူင်းမၢႆးသုင်သုတ်း ႁဝ်းၶႃႈၼႆႉ ပဵၼ်ၼႆၶႃႈယဝ်ႉ။ ၶႂ်ႈႁႂ်ႈသူၸဝ်ႈႁူႉ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ လမ်ႇလွင်ႈသေပိူၼ်ႈ။ သီႇဢၼ်ၼႆႉ ယူႇၼႂ်းၸိူဝ်ႉၶိူဝ်းႁဝ်း မိူင်းလႂ်ၵေႃႈယဝ်ႉၶႃႈ ပိူၼ်ႈဢွၼ်ၵၼ်ႁၵ်ႉၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉ ႁဝ်းၶႃႈယႃႇပေလိုမ်း သူၸဝ်ႈ ပူၵ်းပွင်လုၵ်ႈလၢင်းသူၸဝ်ႈ ၽုၵ်ႇၽင်လုၵ်ႈလၢင်းသူၸဝ်ႈ ႁႂ်ႈမီးၸႂ်ႁၵ်ႉၶိူဝ်း မီးၸႂ်ႁၵ်ႉၶိူဝ်းသမ်ႉ ႁႂ်ႈမေႃၵႅတ်ႇၶႄ ပုၼ်ႈတႃႇၶိူဝ်းလႄႈ ပဵၼ်ၽွၼ်းလီပုၼ်ႈတႃႇၶိူဝ်း။ ဢၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉ ၶႂ်ႈပၼ်ပၢႆးဝူၼ်ႉသူၸဝ်ႈ။ ယႃႇပေဝႃႈ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈမႃး ႁဝ်းဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉ ယႃႇပေဢဝ်သႂ်ႇဢေႃႈၶႃႈ။ တႃႇဝႆႉပႃႈၼႃႈ ၵတ်ႉၵႃႈဝႆႉပႃႈလင် ၸိူဝ်းၼႆႉ ပဵၼ်ၶေႃႈၵႂၢမ်းတူင်ႉတိုၼ်းမူတ်းၶႃႈၼႃႈ။ ဢၼ်ၼႆႉ ယႃႇပေဢဝ်သႂ်ႇၼႂ်းဢေႃႈၶႃႈ။ ဝၼ်းမိူဝ်ႈၼႆႉ ပၢၵ်ႈပႅတ်ႈမၼ်းမူတ်းမူတ်း။ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ ၸိူဝ်းၼႆႉ ယႃႇဢဝ်သႂ်ႇၶႃႈ။ ႁူဝ်ၸႂ်ႁဝ်းၼႆႉ ပဵၼ်ၸဝ်ႈၵူႈၵေႃႉၶႃႈ သူၸဝ်ႈတင်းသဵင်ႈ ၸိူဝ်းၼႆႉ။ ၵူၼ်းႁဝ်းၼႆႉ လီၵူဝ် လီၸင်း လီပႅတ်ႈလႃႈသေပိူၼ်ႈ မီးယၢင်ႇမီးသွင်မဵဝ်းဢႃႈ။ ၵူၼ်းၶီႈၶၢၼ်ႉၶဝ်ဢႃႈ၊ ၵူၼ်းႁႅင်းၸႂ်တူၵ်းဢႃႈ၊ သွင်ဢၼ်ၼႆႉ ဢမ်ႇလႆႈလိူင်ႇၶႃႈဢႃႈ။ ထဝ်ႈဢဝ်မႃး ႁဝ်းၼႆႉ ဢမ်ႇၸၢင်ႈႁဵတ်းသင်ဢဝ်မႃး၊ ယူႇတုမ်လုၵ်ႈလုမ်လၢၼ်ႁေၵေႃႈ ဢဝ်ဝႃႈဝႃႈ၊ ၵူၼ်းမဵဝ်းၼၼ်ႉၼႃႇ ၵူၼ်းႁႅင်းၸႂ်တူၵ်း သုမ်းၽဝ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလူဝ်ႇမီးၶႃႈ မဵဝ်းၼႆႉ။ ဢသၢၵ်ႈ 18 90 100 ပီ ႁဝ်းလူဝ်ႇၽုၵ်ႇၽင်ပၼ်လုၵ်ႈဢွၼ်ႇႁဝ်း လၢၼ်ႁဝ်းၼၼ်ႉ ႁႂ်ႈမေႃႁၵ်ႉၶိူဝ်းၼႃႇ။ ၸၵ်းၵႂႃႇၸိူင်ႉၼႆၶႃႈ။ ဢၼ်ၼၼ်ႉၼႆႉ ႁႂ်ႈပီႈၼွင်ႉႁဝ်းၶဝ် ၽုၵ်ႇၽင်ဝႆႉဝႃႈ ႁဝ်းလူဝ်ႇမီးၸႂ်ႁၵ်ႉၶိူဝ်း၊ ႁဝ်းသမ်ႉ လူဝ်ႇမေႃပူၵ်းပွင်လႄႈ ၽုၵ်ႇၽင်ပၼ် လုၵ်ႈလၢၼ်ႁဝ်း ႁႂ်ႈမီးၸႂ်ႁၵ်ႉၶိူဝ်း ပုၼ်ႈတႃႇၶၢဝ်းၼႃႈမႃး။ သူၸဝ်ႈဝူၼ်ႉတူၺ်းၶႃႈလူး။ ၶႃႈႁဝ်းႁၼ်သၢႆမၢႆတၵွင်ႇသယိၼ်း မိူင်းတႆး 1985 ၼႆႉ မီး 8 လၢၼ်ႉပၢႆၶႃႈ။ ၸိူဝ်းဢၼ်မီးႁဵတ်းၵၢၼ်ပုၼ်ႈတၢင်းၼၼ်ႉ ၼႆႉတေႁူႉ မီး 8 လၢၼ်ႉပၢႆၶႃႈ။ ပဵၼ်ႁႅင်းၵူၼ်းၼႂ်းမိူင်းတႆးၼႆႉ ၵူႈၶိူဝ်းၶိူဝ်းၼႆႉ ဢမ်ႇၸႂ်ႈတႆးဝႆႉ။ 2014 သမ်ႉမႃး တဵပ်းၸဵတ်း တၵွင်ႇသယိၼ်း မီးၵႃႈႁိုဝ်၊ မီး 5 လၢၼ်ႉ 8 သႅၼ်ပၢႆဝႆႉၶႃႈ။ သူၸဝ်ႈဝႃႈ မၼ်းယွမ်းၵႂႃႇၵႃႈလႂ်။ ဢၼ်ၼႆႉ ႁဝ်းဝႃႈ ႁဝ်းၶႃႈဝူၼ်ႉၶႃႈလႄႈ ၵမ်းၼႆႉ ပုၵ်ႉၵဵဝ်ႇၵပ်းလွင်ႈၵၢၼ်ၸိူဝ်ႉၶိူဝ်း မၼ်းယွမ်းၵႂႃႇၵႃႈလႂ်ၼႆႉ။ ပေႃးမႃးတူၺ်းမိူင်းလႃႈသဵဝ်ႈၼႆႉ မိူဝ်ႈ 1985 ၼႆႉ ယင်းပႆႇၵိုၼ်းပဵင်းၼႆႉၶႃႈ ၸွင်ႇၸႂ်ႈၶႃႈႁိုဝ်ၼႆႉ။ ယင်းဢဝ်မိူင်းႁမ်ႉၶႂၢၵ်ႈႁႂ်ႈၵိုၼ်းၶႃႈၼႆႉလႃႇ၊ ယင်းဢိၼ်ႁႅင်းႁဝ်းႁမ်ႉယွမ်းလႃႇ။ ၼႆႉသူၸဝ်ႈဝူၼ်ႉတူၺ်းလူး၊ မၼ်းယွမ်းၵႂႃႇၵႃႈလႂ်။ ဢၼ်ၼႆႉၵေႃႈ လီဝူၼ်ႉၼႃႇ၊ ဢၼ်ၼႆႉၵေႃႈ ႁႂ်ႈပဵၼ်ပၢႆးတိုၵ်းဢၼ်ၼိုင်ႈၶႃႈဢေႃႈ။ ႁဵတ်းသင်လႄႈ ပိူၼ်ႈဢဝ်ဢဵၼ်ႁႅင်းႁဝ်းယွမ်းၵႂႃႇ၊ ႁဵတ်းသင်လႄႈ ပိူၼ်ႈဢဝ်ၶိူဝ်းႁဝ်းယဵၼ်းၵႂႃႇ၊ ယဵၼ်းၵႂႃႇ ယဵၼ်းၵႂႃႇၼႆႉ ၵွပ်ႈပိူဝ်ႈသင်၊ ဢၼ်ၼၼ်ႉပဵၼ်ပၢႆးတိုၵ်းၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈ မဝ်မၢင်မၼ်းဢမ်ႇလႆႈ၊ ၵွပ်ႈပိူဝ်ႈသင် ပၢႆးလိၵ်ႈလၢႆးႁဝ်း မၼ်းတူၵ်းၶႃႈ။ ပေႃးပၢႆးလိၵ်ႈလၢႆးတူၵ်းၵေႃႈ ပၢႆးဝူၼ်ႉၵေႃႈ ဢမ်ႇၶိုတ်းပိူၼ်ႈၼႃႇ။ ပေႃးပၢႆးဝူၼ်ႉဢမ်ႇၶိုတ်းပိူၼ်ႈ ထုၵ်ႇလႅၼ် ထုၵ်ႇလွၵ်ႇ ထုၵ်ႇၶျေႃး။ ဢၼ်ၼႆႉ ၶႃႈႁဝ်းၵေႃႈ လႆႈဝႆႉသတိ။ ၵမ်းၼႆႉ ထီႉသွင် ထီႉသၢမ်ၼႆႉ ပေႃႇလသီႇ မုၵ်ႉၸုမ်းႁဝ်းၶႃႈ ပဵၼ်သင်၊ ယိူင်းမၢႆသုင်သုတ်းႁဝ်းၶႃႈ လႆႈပဵၼ်သီႇဢၼ်ၼႆႉၶႃႈယဝ်ႉ။ ပေႃးလႆႈပေႃႇလသီႇႁဝ်းၶႃႈလူး ၼႃႇ ဝႃႈႁဝ်းၶႃႈဝႆႉ ထီႉၼိုင်ႈၼႆႉ လွင်ႈၽွမ်ႉႁူမ်ႈ။ မိူဝ်ႈၵႆႈၵဝ်ၶႃႈလၢတ်ႈပၼ်ႁႃမႃးဝႃႈ ၽွမ်ႉႁူမ်ႈ ၽွမ်ႉႁူမ်ႈဢၼ်ၼႆႉ လၢတ်ႈမႃးၼမ်ၼႃႇယဝ်ႉ။ ၽူႈဢွၼ်ႁူဝ်လုၵ်ႉၽိုၼ်ႉႁဝ်း လၢတ်ႈမႃးၼမ်ၼႃႇယဝ်ႉ။ ၵူၺ်းၵႃႈ ဢမ်ႇၼႄတၢင်းတႃႇၽွမ်ႉႁူမ်ႈ။ သူၽေႃႈဝႃႈ ၽြႃးမိူဝ်းႁႃယၵ်ႉႁူဝ်ပႃလမ် မၼ်းယူႇလႆႈပွင်ႇၽွမ်ႉႁူမ်ႈ မႆႈပွၵ်ႈၶႃႈလႃႇ။ လၢတ်ႈမဵဝ်းႁဵၼ်းမဵဝ်းၼႃႇ မၼ်းလႆႈလွင်ႈၽွမ်ႉႁူမ်ႈၶႃႈ။ ပိူၼ်ႈလၢတ်ႈလူၺ်ႈ လၢတ်ႈမဵဝ်းႁဵၼ်းမဵဝ်း ၼင်ႇဝႃႈ ၵၢၼ်ၽွမ်ႉႁူမ်ႈဢၼ်ဝႃႈၼၼ်ႉ မၼ်းလူဝ်ႇတႄႇတီႈလႂ်၊ မၼ်းလူဝ်ႇတႄႇတီႈ တူဝ်ႁဵတ်းသူပ်းဝႃႈၸႂ်ၵမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ႁဝ်းၶႃႈဝႆႈၽြႃးယူႇၵူႈၸဝ်ႉၼႂ်ဝၼ်းၶမ်ႈ ႁဝ်းၶႃႈလူဝ်ႇၼိုၵ်ႉထိုင်ဝႃႈ ႁဝ်းလူဝ်ႇၼိုၵ်ႉထိုင် တူဝ်ႁဝ်းဝၼ်းၼႆႉ ႁဝ်းႁဵတ်းဢီႈသင် ပုၼ်ႈတႃႇၽွမ်ႉႁူမ်ႈ၊ ၸႂ်ႁဝ်းဝူၼ်ႉဢီႈသင် ပုၼ်ႈတႃႇၽွမ်ႉႁူမ်ႈ၊ သူပ်းႁဝ်းလၢတ်ႈဢီႈသင် ပုၼ်ႈတႃႇၽွမ်ႉႁူမ်ႈ။ ႁဝ်းၶႃႈလူဝ်ႇဝူၼ်ႉထိုင် ပေႃးလႆႈလၢတ်ႈမႃးၼႃႇ ပိူဝ်ႈၵဝ်လၢတ်ႈၼႆႉ တုမ်ႉတိူဝ်ႉလွင်ႈၽွမ်ႉႁူမ်ႈ ၸွင်ႇတုမ်ႉတိူဝ်ႉႁႃႉ။ ပေႃးတုမ်ႉတိူဝ်ႉပိူၼ်ႈၼႆၵေႃႈ ၸႂ်ပိူၼ်ႈၸွင်ႇလီႁႃႉ။ ႁဝ်းၶႃႈလူဝ်ႇဝူၼ်ႉထိုင် တင်ႈတႄႇဢဝ် တူဝ်ႁဵတ်းသူပ်းဝႃႈၸႂ်ၸၢင်ႇ သမ်ႉလူဝ်ႇဝူၼ်ႉထိုင်ဝႃႈ တႄႇဢဝ်ၼႂ်းဝၢၼ်ႈၵႂႃႇၶႃႈ၊ တႄႇဢဝ်ၼႂ်းႁိူၼ်းၼႆႉၵႂႃႇၶႃႈ၊ တႄႇဢဝ်ၼႂ်းႁိူၼ်း တႄႇဢဝ်ၼႂ်းဝၢၼ်ႈ တႄႇဢဝ်ၼႂ်းပွၵ်ႉ တႄႇဢဝ်ၼႂ်းဝဵင်း တေႃႇထိုင်ၸိုင်ႈမိူင်း ၼႂ်းဝဵင်းၼိုင်ႈလႄႈဝဵင်းၼိုင်ႈ တႄႇဢဝ်ၸိူင်ႉၼႆၵႂႃႇၶႃႈ။ ၵၢၼ်ၽွမ်ႉႁူမ်ႈ မၼ်းလူဝ်ႇပူၵ်းၵၼ်ၼႆၵႂႃႇ။ ၸုမ်းၵူၼ်းၼုမ်ႇၵေႃႈယဝ်ႉ မိူၼ်ၼင်ႇႁဝ်းၶႃႈသွၼ်မႃး တီႈလွႆတႆးလႅင်း ႁဝ်းၶႃႈဢမ်ႇလႆႈလၢတ်ႈဝႃႈ ၸုမ်းၵူၼ်းၼုမ်ႇလွႆတႆးလႅင်း ၸုမ်းၵူၼ်းၼုမ်ႇၶွင်ၸဵဝ်ၶိုၼ်းၸိုင်ႈတႆး ႁဝ်းၶႃႈဢမ်ႇလႆႈဝႃႈ ႁႂ်ႈပဵၼ်ၸုမ်းၵူၼ်းၼုမ်ႇၸိုင်ႈတႆးဢႃႈ၊ ႁႂ်ႈပဵၼ်ၽွၼ်းလီပုၼ်ႈတႃႇၸိုင်ႈတႆးဢႃႈ၊ ႁႂ်ႈပဵၼ်ၽွၼ်းလီပုၼ်ႈတႃႇၵူၼ်းမိူင်းတႆးဢႃႈ။ ပုၼ်ႈတႃႇၵူၼ်းမိူင်းတႆး မၼ်းဢမ်ႇၸႂ်ႈဝႃႈ ၶိူဝ်းတႆးဝႆႉၶႃႈၼႃႇ။ ၵူၼ်းမိူင်းတႆး ဢၼ်ယူႇသဝ်းၵိၼ်သၢင်ႈ ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ 62,500 လၢၵ်ႈပၼ်ႁွမ်ၼႆႉ ႁႂ်ႈပဵၼ်ၽွၼ်းလီ ၵူႈၶိူဝ်းၶိူဝ်း ၼၼ်ႉၶႃႈ။ ႁဝ်းၶႃႈသွၼ်မႃး ႁဝ်းၶႃႈၽုၵ်ႇၽင်ဝႆႉမႃး။ ၵွပ်ႈၼႆလႄႈ ၸုမ်းၵူၼ်းၼုမ်ႇၼႆႉ တီႈလႂ်ၵေႃႈယဝ်ႉ ၶႂ်ႈႁႂ်ႈ ယႃႇပေဝႃႈ ၸုမ်းၵူၼ်းၼုမ်ႇၵဝ် ၸုမ်းၵူၼ်းၼုမ်ႇမႂ်း ၸုမ်းၵူၼ်းၼုမ်ႇဝၢၼ်ႈႁႆး ၸုမ်းၵူၼ်းၼုမ်ႇလွႆတႆးလႅင်း ၸုမ်းၵူၼ်းၼုမ်ႇမၼ်းတလေး ၸုမ်းၵူၼ်းၼုမ်ႇလႃႈသဵဝ်ႈၼႆ ပေႃးၸိူင်ႉၼၼ်ၼႆ ႁဝ်းၶႃႈၼႆႉ တေၶႄႉၶဵင်ႇၵၼ်လႆႈ ၽိတ်းၵၼ်။ ဢၼ်ၼၼ်ႉ ဢမ်ႇၸႂ်ႈလွင်ႈၽွမ်ႉႁူမ်ႈၵၼ်ၼႃႇ။ ဢမ်ႇၸႂ်ႈလွင်ႈၽွမ်ႉႁူမ်ႈ၊ မၼ်းပဵၼ်လွင်ႈၶႄႉၶဵင်ႇၵၼ်။ ဢၼ်ၼၼ်ႉ ပွင်ႇဝႃႈ ႁိမ်ၵၼ်ႁၵ်းၶိူဝ်းၶႃႈ။ ပေႃးႁိမ်ၵၼ်ႁၵ်းၶိူဝ်း သမ်ႉတေၽွမ်ႉၵၼ်ၼႃႇ၊ သမ်ႉပေႃးႁိမ်ၵၼ်ယဝ်ႉ ပေႃးႁိမ်ၵၼ်ၵိၼ်ယဝ်ႉ မၼ်းဢမ်ႇၽွမ်ႉၵၼ်ၶႃႈ။ ၵွပ်ႈၼႆလႄႈ ၵၢၼ်ၽွမ်ႉၵၼ်ဝႃႈၼႆႉ မၼ်းလူဝ်ႇသၢင်ႈလွင်ႈယုမ်ႇယမ်တေႃႇၵၼ်။ ၵေႃႉၼိုင်ႈလႄႈၵေႃႉၼိုင်ႈ ႁႂ်ႈမီးလွင်ႈယုမ်ႇယမ်ၵၼ်၊ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ႁႂ်ႈမီးလွင်ႈယုမ်ႇယမ်ၵၼ်၊ ဝဵင်းၼိုင်ႈလႄႈဝဵင်းၼိုင်ႈ ႁႂ်ႈမီးလွင်ႈယုမ်ႇယမ်ၵၼ်၊ ၸုမ်းၼိုင်ႈလႄႈၸုမ်းၼိုင်ႈ ႁႂ်ႈမီးလွင်ႈယုမ်ႇယမ်ၵၼ်။ တေႁဵတ်းၸိူင်ႉႁိုဝ်လႃႇ လွင်ႈသိုဝ်ႈတၢင်းယုမ်ႇယမ်ၵၼ်ၼႆႉ ဢၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ။ ပေႃးၸိူင်ႉၼၼ် ႁဝ်းၶႃႈယႃႇပေၶၢတ်ႇ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈႁဝ်းၶႃႈပဵၼ်ပုတ်ႉထ ဢမ်ႇဝႃႈပုတ်ႉထၵူၺ်း ၶရိတ်ႉၵေႃႈယဝ်ႉဢႃႈ မုသလိမ်ႇၵေႃႈယဝ်ႉ ၶဝ်လႆႈႁဵၼ်းတူၺ်းဢႃႈ။ ၶရိတ်ႉၵေႃႈ မၼ်းႁဵတ်းႁႂ်ႈတႅၵ်ႇယၢႆႈ ဢမ်ႇၸႂ်ႈ၊ မၼ်းလၢတ်ႈလွင်ႈၽွမ်ႉႁူမ်ႈၶႃႈ။ မုသလိမ်ႇၵေႃႈ မၼ်းလၢတ်ႈလွင်ႈၽွမ်ႉႁူမ်ႈၶႃႈ။ ပုၼ်ႈတႃႇမုသလိမ်ႇၶဝ် လႆႈၽွမ်ႉႁူမ်ႈၵၼ်ၼႃႇ မၼ်းၵေႃႈလၢတ်ႈၶႃႈ။ လၢတ်ႈၵူၺ်းၸိုင်တႄႉ ၶဝ်ႁဵတ်းၶႃႈ မုသလိမ်ႇၶဝ်ၼႃႇ ၶဝ်ႁဵတ်းၶႃႈ။ မုသလိမ်ႇၶဝ် ၵေႃႈဢဝ်တႅင်ႇငၢၼ်းၸွမ်းတၢင်ႇၶိူဝ်းလႆႈၶႃႈဝႆႉ။ ၵွပ်ႈဝႃႈဢႃႈ ၶတ်းလွင်ႈၽွမ်ႉႁူမ်ႈ မုသလိမ်ႇၶဝ်။ ပေႃးၼႆ ၵႂၢမ်းသင်ႇသွၼ်ပုတ်ႉထႁဝ်းၶႃႈၵေႃႈ မၼ်းလၢတ်ႈလွင်ႈၽွမ်ႉႁူမ်ႈၶႃႈ။ ၵႂႃႇၸွမ်းသဵၼ်ႈတၢင်းသၢႆၵၢင် ယႃႇႁႂ်ႈၵႂႃႇၽၢႆႇသၢႆႉပူၼ်ႉတီႈ ယႃႇႁႂ်ႈၵႂႃႇၽၢႆႇၶႂႃပူၼ်ႉတီႈ ပရႁိတ ဢတ်ႉတႁိတ လူဝ်ႇၵႂႃႇၸွမ်းသဵၼ်ႈတၢင်းသၢႆၵၢင်။ ၵွပ်ႈပိူဝ်ႈၸိူင်ႉၼႆလႄႈၼႃႇဝႃႈ ပုတ်ႉထႁဝ်းၶႃႈၵေႃႈ ႁဝ်းယုမ်ႇ ႁဝ်းပဵၼ်ၵူၼ်းယုမ်ႇယမ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းၵေႃႈသင်ႇသွၼ်ဝႆႉ ပုၼ်ႈတႃႇယဵၼ်ငႄႈလႄႈ လွင်ႈၶူဝ်းႁူမ်ႈၶႃႈ။ မၼ်းၸဝ်ႈသင်ႇသွၼ် ႁႂ်ႈၶိူဝ်းယဵၼ် ႁႂ်ႈၶိူဝ်းႁၢႆ။ ၽြႃးပဵၼ်ၸဝ်ႈ ၶျွတ်ႈၸိူဝ်ႉၶိူဝ်းမၼ်းတင်းၶႃႈ။ ပိူဝ်ႈပဵၼ်ၽြႃးၶိုၼ်ႈမႃးဢႃႈ ဢၼ်ၼႆႉ ပိုၼ်ၽြႃးသူၸဝ်ႈၵေႃႈ ယင်းတေႁူႉယူႇ။ ႁဵတ်းမၼ်းၸဝ်ႈၶျွတ်ႈၶိူဝ်းမၼ်းတင်းလႃႈ ၵေႃႈမၼ်းႁၵ်ႉၶိူဝ်းမၼ်းၶႃႈ။ ၸိူင်ႉၼႆၼႆႉ ႁဝ်းၶႃႈ လွင်ႈၽွမ်ႉႁူမ်ႈၼႆႉၼႆႉ ႁဝ်းၶႃႈလူဝ်ႇဝႆႉၵႃႈၶၼ် လွင်ႈလၢတ်ႈ လွင်ႈႁဵတ်း လွင်ႈဝူၼ်ႉ လႄႈ လူဝ်ႇသိုဝ်ႈတၢင်း လွင်ႈယုမ်ႇယမ်တေႃႇၵၼ် ဝၢၼ်ႈလႄႈဝၢၼ်ႈၼိုင်ႈ ဢိူင်ႇၼိုင်ႈ ဢိူင်ႇၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ ႁႂ်ႈသိုဝ်ႈတၢင်းႁႃၵၼ်။ ပေႃးၶႃႈသိုဝ်ႈတၢင်းႁႃၵၼ် သူင်ႇမဵတ်ႉတႃႇပၼ်မၼ်း မၼ်းယုမ်ႉတေႃႇႁဝ်းၵေႃႈ ႁဝ်းၶတ်းၸႂ်ယုမ်ႉတေႃႇမၼ်း။ ပိူၼ်ႈဝႃႈယၢင်ႇၶႃႈ ၵူၼ်းၶီႈထီႇၼႆႉ ပေႃးႁဝ်းယိုၼ်ႈမႅင်ႇမၼ်းၵေႃႈ ႁဝ်းဢွင်ႇပေႉမၼ်းယဝ်ႉၼႆ ၸွင်ႇၸႂ်ႈၶႃႈႁိုဝ်။ ၼႆၶႃႈယဝ်ႉ တူင်ႉၼၼ်ၶႃႈယဝ်ႉ။ မၼ်းၸင်းႁဝ်းၵေႃႈ ႁဝ်းယႃႇပေၸင်းမၼ်း၊ မၼ်းဝႃႈႁဝ်းၵေႃႈ ႁဝ်းယႃႇပေတွပ်ႇမၼ်း၊ ႁႂ်ႈမၼ်းဝူၼ်ႉၵေႃႉလဵဝ်မၼ်း။ ဝၼ်းၼိုင်ႈဝႃႈ မၼ်းၵေႃႈႁူႉဝႆႉ။ ၵွပ်ႈပိူဝ်ႈၸိူင်ႉၼႆၼႃႇဝႃႈ ၵၢၼ်ၽွမ်ႉႁူမ်ႈၼႆႉ မုၵ်ႉၸုမ်းႁဝ်းၶႃႈ ဝႆႉတီႈၵၢၼ်ၽွမ်ႉႁူမ်ႈၶႃႈ ဝၼ်းမိူဝ်ႈၼႆႉ။ ထီႉသွင် သုတ်ႇတႅပ်းတတ်းႁင်းၶေႃ ပေႃႇလသီႇႁဝ်းၶႃႈ။ ၵူၺ်းပေႃႇလသီႇၼႆႉ သူၸဝ်ႈဢမ်ႇလူဝ်ႇႁူႉဝႃႈ မၼ်းဢမ်ႇၸႂ်ႈပိူင်တၢႆ။ ပေႃႇလသီႇဢၼ်ဝႃႈၼႆႉ မၼ်းတူင်ႉယူႇတႃႇသေႇၶႃႈ။ မၼ်းမိူၼ်ႁၢင်ႈၼႆ မၼ်းမိူၼ်တဵင်ၼမ်ႉၶဝ်ႈၼႃးၶႃႈ။ ႁဝ်းၶႃႈမီးၼႃး မီးၼႃးႁၢမ်း ႁဝ်းၶႃႈတဵင်ၼမ်ႉႁႂ်ႈၶဝ်ႈၼႂ်းၼႃး။ ပေႃးတဵင်ၼမ်ႉၶဝ်ႈၼႂ်းၼႃး မၼ်းၸင်ႇႁႂ်ႈၸၢင်ႈႁဵတ်းၼႃး ၸွင်ႇၸႂ်ႈၶႃႈ။ ပေႃးႁဝ်းမီးၼမ်ႉၼႂ်းၼႃးယဝ်ႉ ၸွင်ႇၸၢင်ႈထႆ ၸွင်ႇၸၢင်ႈၽႃႇ ၸွင်ႇၸၢင်ႈပေႃး ၸွင်ႇၸၢင်ႈသွမ်း ၸွင်ႇၸၢင်ႈၽုၵ်ႇ ၸွင်ႇၸၢင်ႈလႆႈၶဝ်ႈ ၸွင်ႇၸၢင်ႈလႆႈၵိၼ် ၸႂ်ႈၶႃႈ။ တႃႇလႆႈၵိၼ်ၶဝ်ႈၼၼ်ႉ မၼ်းယၢပ်ႇမွၵ်ႈၵႃႈႁိုဝ်။ ဢၼ်ၼၼ်ႉ သူၸဝ်ႈဝူၼ်ႉဢၼ်ၼၼ်ႉၶႃႈ။ ၵၢၼ်မိူင်းၵေႃႈ ဢၼ်ၼၼ်ႉၶႃႈယဝ်ႉ၊ မိူၼ်ၼႃးၼႆႉၶႃႈယဝ်ႉ၊ မိူၼ်ႁဵတ်းၼႃးၼႆႉယဝ်ႉ။ ၵၢၼ်ၸိူဝ်ႉၸၢတ်ႈႁဝ်း မိူၼ်ႁဵတ်းၼႃးၼႆႉၶႃႈယဝ်ႉ။ ဢမ်ႇၸႂ်ႈဝႃႈ လၢတ်ႈမိူဝ်ႈၼႆႉ မိူဝ်ႈၽုၵ်ႈမၼ်းလီၵႂႃႇ ဢမ်ႇၸႂ်ႈၶႃႈ။ ဢေႃႈ ႁဝ်းၶႃႈလႆႈတေႃႇသူႈမႃးတိၵ်းတိၵ်း တေႃႇထိုင်ဝၼ်းမိူဝ်ႈၼႆႉ။ ၵွပ်ႈၼၼ်လႄႈ သုၼ်ႇတႅပ်းတတ်းႁင်းၶေႃ ဢၼ်ဝႃႈၼႆႉ တင်ႈတႄႇဢဝ်တူဝ်ၸဝ်ႈၵဝ်ႇ ႁႂ်ႈမီးလွင်ႈလွတ်ႈလႅဝ်း။ ယႃႇပေဢဝ်ႁူဝ်ၸႂ်ပိူၼ်ႈမႃးထူၺ်ႈ၊ ဢဝ်ႁူဝ်ၸႂ်ႁဝ်းၶိုၼ်းမႃးထူၺ်ႈၶိုၼ်း၊ ဢဝ်ႁူဝ်ၸႂ်ပၢႆးဝူၼ်ႉႁဝ်းၶိုၼ်းမႃးဝူၼ်ႉႁင်းၵူၺ်းႁဝ်း။ လႅၵ်ႈၼႄလႅၵ်ႈငၢႆႈငၢႆႈ လွင်ႈတွတ်ႈၶႅပ်းၵၢင်ၸႂ် တွတ်ႈမေး။ တွတ်ႈမေးၼႆႉ မၼ်းပဵၼ်ၵႃႈၶၼ်လူင် တူဝ်ႁဝ်းၶႃႈၶႃႈယဝ်ႉ။ ႁဝ်းၼႆႉမီးၵႃႈၶၼ်သေပိူၼ်ႈၶႃႈၼႃႇ။ မိူဝ်ႈၼၼ်ႉ ၼႃႇဝႃႈ ၵူႈၵေႃႉလူဝ်ႇမီးမၢတ်ႈပုင်ႇတိၼ်ႇ ႁဝ်းမီးၵႃႈၶၼ်သေပိူၼ်ႈၶႃႈယဝ်ႉ။ မိူဝ်ႈႁဝ်းၶႃႈၵႂႃႇတွတ်ႈမေးၼၼ်ႉ ဢၼ်ၼၼ်ႉပဵၼ်ၵႃႈၶၼ်ယႂ်ႇပုၼ်ႈတႃႇ သၢႆၸႂ်ႁဝ်းလႄႈ ၸိူဝ်ႉၶိူဝ်းႁဝ်းလႄႈ ဝၢၼ်ႈမိူင်းႁဝ်းၶႃႈယဝ်ႉ။ ပေႃးၸိူင်ႉၼႆ ႁဝ်းယႃႇထုၵ်ႇပိူၼ်ႈလႅၼ် ယႃႇထုၵ်ႇပိူၼ်ႈလွၵ်ႇ သမ်ႉလူဝ်ႇမီးပၢႆးဝူၼ်ႉ တၢင်းႁူႉ။ ပေႃးထုၵ်ႇပိူၼ်ႈလွၵ်ႇ ထုၵ်ႇပိူၼ်ႈလႅၼ် တူဝ်ၸဝ်ႈၵဝ်ႇ ဢမ်ႇတႅပ်းတတ်းႁင်းၵူၺ်းတူဝ်ၸဝ်ႈၵဝ်ႇ ပေႃးၼႆၼႆႉ ၶိင်းၵၢင်ႉၵေႃႉ ၶိင်းပွၵ်ႉၵေႃႉဝႆႉ ၵႂႃႇတွတ်ႈပၼ် ၵႂႃႇ 10 ၵေႃႉၼႆႉ ယဝ်ႉၼႆႉ ၸွင်ႇၸႂ်ႈသုၼ်ႇတႅပ်းတတ်းႁင်းၶေႃၶႃႈၼႃႇ။ ၸႂ်ႈၶႃႈ။ ဢဝ်ပိူၼ်ႈတႅပ်းတတ်းႁူဝ်ၸႂ်မၼ်းပႅတ်ႈၶႃႈ။ ပေႃးဢဝ်ပိူၼ်ႈတႅပ်းတတ်းႁူဝ်ၸႂ်မၼ်း ပေႃးၼႆ ၸွင်ႇမၼ်းတေတုမ်ႉတိူဝ်ႉၸိူဝ်ႉၶိူဝ်းၶႃႈႁိုဝ်။ တုမ်ႉတိူဝ်ႉၶႃႈ။ မိူဝ်ႈႁဝ်းၵႂႃႇတွတ်ႈမေး ႁဝ်းၵႂႃႇၶဵတ်ႇၵၢင် ၼၼ်ႉသမ်ႉမႅၼ်ႈပႅတ်ႈလႃႈၵမ်းၼႆႉ။ ဢၼ်ၼၼ်ႉ ပွင်ႇဝႃႈ ႁဝ်းဢမ်ႇမီးတၢင်းႁူႉဢႃႈ ၵမ်းၼႆႉ။ ၸိူင်ႉၼၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ၶႃႈႁဝ်းယုမ်ႇယမ်ဝႃႈ သူၸဝ်ႈယူႇၼႂ်းဝဵင်းၼႆႉ ယင်းတေႁူႉ။ ၵူၼ်းပီႈၼွင်ႉဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၼႆႉ ဢဝ်ၶႃႈလႆႈယိၼ်းၼႆႉ လီဢဵတ်းလူၶဝ်ၼႃႇ။ ယင်းလီၼႅင်ၸႂ်ၶိုၼ်းၼႃႇ။ ၵွပ်ႈဝႃႈ ၶိင်းၵၢင်ႉၵေႃႉၼိုင်ႈၵူၺ်း ၵႂႃႇတၢင်တႅၼ်းၵူၼ်း 50 ၵေႃႉ မၼ်းၵေႃႉလဵဝ် ၵႂႃႇၶီႇပႅတ်ႈမူတ်းဢႃႈ။ ပိူၼ်ႈႁင်းၵႂႃႇသိုဝ်ႉဢဝ်သဵင်တီႈၶိင်းၵၢင်ႉၼၼ်ႉတႄႉလႃႈ ၵမ်းၼႆႉ ဢဝ်ပၼ်သူးပၼ်လၢတ်ႈတီႈၶိင်းၵၢင်ႉၼၼ်ႉၼႃႇ ၵမ်းၼႆႉ ၶိင်းၵၢင်ႉၼႆႉ ၵႂႃႇတႅၼ်းပႅတ်ႈတင်းမူတ်းဢႃႈ။ ဢၼ်ၼၼ်ႉၼႆႉ ဢမ်ႇၸႂ်ႈလၢႆးတီႇမူဝ်ႇၶရေႇသီႇ ယဝ်ႉၵေႃႈ ဢမ်ႇၸႂ်ႈဢၼ်ဝႃႈ သုၼ်ႇတႅပ်းတတ်းႁင်းၶေႃ။ သုၼ်ႇတႅပ်းတတ်းႁင်းၶေႃၼႆႉ တူဝ်ၸဝ်ႈၵဝ်ႇ လူဝ်ႇတႅပ်းတတ်းႁင်းၵူၺ်း။ ဢၼ်ၼႆႉ ပုၼ်ႈတႃႇသုၼ်ႇၵူႈၵူၼ်း ပုၼ်ႈတႃႇသုၼ်ႇဝၢၼ်ႈမိူင်းႁဝ်းၶႃႈၼႃႇ တႅပ်းတတ်းႁင်းၶေႃ။ ႁဝ်းၶႃႈလူဝ်ႇမီးမၢႆမီႈၸိုင်ႈမိူင်းႁင်းၶေႃႁဝ်း၊ ႁဝ်းလူဝ်ႇမီးမၢႆမီႈၸိုင်ႈမိူင်းႁင်းၶေႃႁဝ်း။ ပုၼ်ႈတႃႇတေလိူၵ်ႈ ႁူဝ်ပဝ်ႈမိူင်းတႆး လူဝ်ႇလႆႈဢဝ်ၵၢင်ၸႂ်ၵူၼ်းမိူင်းႁႂ်ႈလိူၵ်ႈ။ ဢၼ်ၼၼ်ႉၶႃႈ မိူင်းတႆးၵေႃႈ လူဝ်ႇမီးသုၼ်ႇတႅပ်းတတ်းႁင်းၶေႃ။ သုၼ်ႇတႅပ်းတတ်းႁင်းၶေႃၼႆႉ မၼ်းၼမ်ၵႂႃႇၵဵဝ်ႇၼင်ႇၵႃႈလႂ်ၶႃႈ ၵမ်းၼႆႉ မၼ်းၵဵဝ်ႇလူၺ်ႈၾႅတ်ႇတရႄႇၶႃႈ။ ပေႃးပဵၼ်ၾႅတ်ႇတရႄႇ ဢၼ်ဝႃႈၼႆႉ မၼ်းလူဝ်ႇၸႅၵ်ႇၽႄဢႃႇၼႃႇၵၼ်သေလႄႈ ဢုပ်ႉပိူင်ႇၶႃႈ။ ပေႃးပဵၼ်ၾႅတ်ႇတရႄႇၼႆ ၸႅၵ်ႇၽႄဢႃႇၼႃႇၵၼ်သေ ဢုပ်ႉပိူင်ႇ ပေႃးၼႆၸိုင် ၼႆၶႃႈလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉ ၵႅတ်ႇၶႄဝႆႉ လွင်ႈၽၢတ်ႇဢွၵ်ႇၵမ်းလဵဝ်။ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉ မၼ်းမီးယူႇပႅတ်ႇၸႄႈမိူင်းၼႆႉ ပေႃးဝႃႈႁဝ်းၶႃႈဢမ်ႇမီးၾႅတ်ႇတရႄႇ ပေႃးၼႆၸိုင် တေပဵၼ်သင်၊ တေပဵၼ်လွင်ႈသုၵ်ႉယုင်ႈၶိုၼ်ႈမႃး၊ တေပဵၼ်လွင်ႈဢမ်ႇပေႃးၸႂ်ၵၼ်ၶိုၼ်ႈမႃး။ ပေႃးဢမ်ႇပေႃးၸႂ် တေပဵၼ်သင်ဢႃႈ၊ ပဵၼ်ပွႆးတိုၵ်းၵၼ်ၶိုၼ်ႈမႃး ၵိူတ်ႇၶိုၼ်ႈမႃးၶႃႈ။ ၵွပ်ႈၼႆလႄႈ သုၼ်ႇတႅပ်းတတ်းႁင်းၶေႃ ဢၼ်ဝႃႈၼႆႉ မၼ်းယူႇၼႂ်းတူင်ႇဝူင်းၾႅတ်ႇတရႄႇ၊ ၾႅတ်ႇတရႄႇ။ မီးၾႅတ်ႇတရႄႇၼႆႉၵေႃႈယဝ်ႉ ဢၼ်ႁဝ်းၶႃႈတေယူႇႁူမ်ႈၵၼ်လႆႈ ၵတ်းယဵၼ်ႁေလႄႈ ၶိုၼ်ႈယႂ်ႇမႂ်ႇသုင်။ သင်ဝႃႈ ၾႅတ်ႇတရႄႇၼႆႉ ဢၼ်ၾႅတ်ႇတရႄႇ လွင်ႈၸႅၵ်ႇၽႄဢႃႇၼႃႇ ဢုပ်ႉပိူင်ႇၵၼ် ၵိူတ်ႇၶိုၼ်ႈမႃး ပေႃးၼႆၸိုင် တေဢဝ်သိုၵ်းၶႂ်ႈလႆႈဢုပ်ႉပိူင်ႇမိူင်းၵႂႃႇတိၵ်းတိၵ်း ပေႃးၼႆ ၸွင်ႇမိူင်းမၢၼ်ႈႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ ၶိုၼ်ႈယႂ်ႇၶႃႈ၊ တူၺ်းၶိုၼ်းၶႃႈလူး။ မိူင်းမၢၼ်ႈႁဝ်းၶႃႈၼႆႉ လႆႈလွတ်ႈလႅဝ်းၵွၼ်းၶေႃမႃး 1948 တူၺ်းၸဝ်ႈဝႃႈ 1948 မိူဝ်ႈလဵဝ် တိုၵ်ႉမီးယူႇ ၼႂ်းၸရၢင်းၵူၼ်းၽၢၼ်ၶႃႈ။ တူၺ်းဢဝ်ၵႃႈလႂ်လႃႇ။ ၼိုင်ႈ တူၺ်း ထၼုၼ်ႁူၼ်တၢင်းၼႆႉ လၢႆးၶတ်းလူတ်ႉၶတ်းၵႃးႁဝ်းၵေႃႈ ႁူႉဝႃႈ မိူင်းႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင်။ ထၢမ်မႃးတူၺ်းထႅင်ႈၵႃႈလႂ်ၼႆႉ တူၺ်းၵၢၼ်ၵႃႉၶၢႆၼႆႉၵေႃႈ ႁူႉၶႃႈဢေႃႈ။ ၵၢၼ်ၵႃႉၶၢႆၼႆႉ မီးပိူင်ၶႃႈ မိူင်းမၢၼ်ႈႁဝ်းၶႃႈၼႆႉ မီးပိူင်ၶႃႈ။ ပၵၼ်ရႃးၶႃး ဢၼ်ထႆးၶဝ်ဝႃႈၼၼ်ႉ မီးၶႃႈ မိူင်းမၢၼ်ႈၼၼ်ႉၼႆႉ။ မိူင်းထႆးၼႆႉ ပိူၼ်ႈမီးပိူင်ၼႆႉ ပိူၼ်ႈလႆႈၽွၼ်းဢဝ် ဢၼ်ဝႃႈၼႆႉ ပေႃးသိုဝ်ႉၼႆ ၸႅၵ်ႇငိုၼ်း မီးဢၼ်မႃးၶၢမ်ႇ ၵႂႃႇပၼ်ၸွမ်းၵူႈလိူၼ်ၵူႈလိူၼ်။ မိူင်းမၢၼ်ႈၼႆႉ မီးၸိူင်ႉၼၼ် ဢဝ်ၵႂႃႇလိပ်းပႅတ်ႈယဝ်ႉ။ ၵွပ်ႈဝႃႈ ဢမ်ႇၵုမ်းၵၼ်လႆႈၶႃႈလူး။ မီးပိူင်ၵႃႈလႂ် မိူၼ်ၼင်ႇယုၵ်ႉၼႄတူဝ်ယၢင်ႇထႅင်ႈ ၶႅပ်းၵႂၢမ်းၶႃႈလႄႈ ၽူႈႁွင်ႉၵႂၢမ်းၶဝ် ၽူႈႁွင်ႉၵႂၢမ်းၼႆႉ မီးလႄႈ ၵဝ်ၶႃႈဢမ်ႇႁၼ်ၼႃႇ မိူင်းမၢၼ်ႈၼႃႇ မီးဢႃႈ မီးၼမ်ႉၸႂ်ၵူၺ်း။ ၵွပ်ႈပိူဝ်ႈသင်လႃႇ မီးလႄႈ ၵွပ်ႈပိူဝ်ႈ ပေႃးႁဵတ်းဢွၵ်ႇၵႂႃႇ ပိူၼ်ႈၵေႃႈပီႈၶၢႆဢၼ်ပွမ်ဝႃႈ တီႈတီႈၶဝ်ၶႃႈလႃႇ။ တမ်းရူတ်ႇ တႁၢၼ်ၶဝ် ဢၼ်ၽူႈဢုပ်ႉပိူင်ႇဝၢၼ်ႈမိူင်းၶဝ် ဢမ်ႇၵႂႃႇဢဝ်ယဵပ်ႉပၼ်လႆႈၶႃႈလူး။ ဢၼ်ၼႆႉၶႃႈ ဢၼ်ၼႆႉပွင်ႇဝႃႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇ ၵေႃႈၶႃႈမီးပိူင်ၸိူဝ်းၼႆႉ တူၺ်းၶိုၼ်းၶႃႈလႄႈ ၵမ်းၼႆႉ မလေးသျႃး ၸိူဝ်းၵႂႃႇႁွတ်ႈမလေးသျႃးၵေႃႈမီးယူႇ။ မလေးသျႃးၼႆႉ လႆႈလွတ်ႈလႅဝ်းၵွၼ်းၶေႃ 1964။ တင်းမိူင်းမလေး တင်းမိူင်းမၢၼ်ႈၼႆႉ မၼ်းၵႂႃႇၵၼ်ၵႃႈႁိုဝ် မႃးတႅၵ်ႈၵၼ်တူၺ်းၶႃႈ။ သိင်ႇၵႃႇပူဝ်ႇ 1964 သိင်ႇၵႃႇပူဝ်ႇၼႆႉ ၽၢတ်ႇဢွၵ်ႇတီႈမလေးသျႃး ပဵၼ်ႁႅင်းၵူၼ်းၵေႃႈ ၼမ်ၽၢင်ၵႃႈႁိုဝ်။ ၼႂ်းဢေးသျႃးၼႆႉ သိင်ႇၵႃႇပူဝ်ႇ ပၢႆးမၢၵ်ႈမီးမၼ်း ပဵၼ်ၼိုင်ႈၶႃႈ။ လႄႈ ၵူၼ်းယူႇ ဢၼ်တၢႆၵႂႃႇၼႆႉ မၼ်းတိုၵ်ႉၵႂႃႇတၢႆၵႂႃႇ မိူဝ်ႈပီၵၢႆမႃးၼႆႉဝႆႉ။ ဢၼ်ၼႆႉၼႆႉ ၵၢၼ်ဝၢင်းၽႅၼ် မႁႃႇပျူႇႁႃႇ ၼီႈပျူႇႁႃႇ ၶွင်မိူင်းပိူၼ်ႈ ပိူၼ်ႈၶိုၼ်ႈယႂ်ႇမွၵ်ႈၵႃႈႁိုဝ် ၼႆႁဝ်းၶႃႈတေလႆႈႁူႉ။ ၸိူင်ႉၼႆ ႁဝ်းၶႃႈတေလႆႈတႅၵ်ႈတူၺ်းၶႃႈၵၼ်။ မိူင်းမၢၼ်ႈႁဝ်းၶႃႈၼႆႉ မၼ်းၶိုၼ်ႈယႂ်ႇမွၵ်ႈၵႃႈႁိုဝ်။ ၵွပ်ႈသင်လႄႈ မၼ်းၶိုၼ်ႈယႂ်ႇၸိူင်ႉၼႆလႃႇ၊ ၵွပ်ႈပိူဝ်ႈဝႃႈ ၶႃႈဝႃႈတႄႉ ၶဝ်လေႃးၽယႂ်ႇၼႃႇ ပူၼ်ႉတီႈၶဝ်မႃး။ ၼွင်ႉၸၢင်ႈသူၸဝ်ႈဝႃႈ လေႃးၽယႂ်ႇၼႃႇ၊ ဢီႈသင်ႁဝ်းၶႂ်ႈၵိၼ် ဢဝ်ၵေႃႉလဵဝ်တိၵ်းတိၵ်းဢႃႈ။ ၵမ်းလိုၼ်းမႃး တွင်ႈတႅၵ်ႇ ၼၼ်ႉၶႃႈ ၽႅတ်ႇတရႄႇၼႆႉ ပဵၼ်လွင်ႈၸႅၵ်ႇၽေဢႃႇၼႃႇ။ ပေႃးၸိူင်ႉၼႆ ႁဝ်းၶိုၼ်ႈယႂ်ႇ ႁဝ်းႁူမ်ႈၵၼ်ၵတ်းယဵၼ် ႁဝ်းႁူမ်ႈၵၼ်မၢၵ်ႈမီး ဢၼ်ၼႆႉ လီၵႃႈၼႆ သူၸဝ်ႈဝႃႈ။ မီးသဵၼ်ႈတၢင်းဢၼ်ၼႆႉၵူၺ်းၶႃႈယဝ်ႉ ဢၼ်ႁဝ်းၶႃႈတေလႆႈယူႇႁူမ်ႈၵၼ် ၵတ်းယဵၼ် လွတ်ႈလႅဝ်း မီးၽႅတ်ႈတရႄႇၼႆႉၵူၺ်းဢႃႈ။ ၵွပ်ႈၼႆလႄႈ သုၼ်ႇတႅပ်းတတ်းႁင်းၶေႃၼႆႉ ၶႂ်ႈႁႂ်ႈသူၸဝ်ႈ ဝႆႉၵႃႈၶၼ် တူဝ်တေႃႇတူဝ် ၵူၼ်းၵေႃႉတေႃႇၵေႃႉ လႄႈ ဝၢၼ်ႈမိူင်းတေႃႇဝၢၼ်ႈမိူင်း ႁႂ်ႈႁဝ်းၶႃႈမီးသုၼ်ႇတႅပ်းတတ်းႁင်းၶေႃႁင်းႁဝ်း။ တီႈသၢမ်မႃးၼႆႉ တီႇမူဝ်ႇၶရေႇသီႇ။ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ တၢင်းၾႅတ်ႇတရႄႇၼႆႉ မၼ်းၵွင်ႉၵၼ်ဝႆႉၶႃႈ၊ မၼ်းၶၢတ်ႇၵၼ်လႄႈ ပေႃးမီးၾႅတ်ႇတရႄႇၵေႃႈ တေလႆႈမီးတီႇမူဝ်ႇၶရေႇသီႇၶႃႈယဝ်ႉ။ ၵူၺ်းၵႃႈ တီႇမူဝ်ႇၶရေႇသီႇၼႆႉသမ်ႉ ဢမ်ႇမီးၾႅတ်ႇတရႄႇၵေႃႈ မၼ်းယူႇၶွင်မၼ်းၵူၺ်းလႆႈၶႃႈ။ ၵဝ်ၶႃႈယုၵ်ႉၼႄတူဝ်ယၢင်ႇ မိူၼ်ၼင်ႇမိူင်းႁူမ်ႈတုမ် မိူင်းတႆးႁဝ်းၶႃႈၼႆႉ ဢဝ်ၵွၼ်းၶေႃ ပိူဝ်ႈၵဝ်ၶႃႈဝႃႈ ႁဝ်းဢဝ်ၵွၼ်းၶေႃ ၸွင်ႇသူၸဝ်ႈလႆႈယုၵ်ႉမိုဝ်းၸွမ်းၶႃႈၼႄႇ။ ႁႃး သဵင်ယုၵ်ႉၸေႇလႃႇၼႃႇ။ ၵမ်ႈၽွင်ႈႁႂ်ႈၵူဝ်ၵွၼ်းၶေႃၶႃႈ၊ ႁဝ်းၶႃႈပဵၼ်တႆး ၵမ်ႈၽွင်ႈႁႂ်ႈၵူဝ်ၵွၼ်းၶေႃၶႃႈၼႃႇ။ ႁဵတ်းသင်လႄႈ ၵူဝ်ၵွၼ်းၶေႃ ၵဝ်ၶႃႈၵေႃႈဢမ်ႇပွင်ႇၸႂ်။ ၵွပ်ႈသင်လႄႈ ၵူဝ်ၵွၼ်းၶေႃႁဝ်းၶႃႈၼႃႇ။ ဝႃႈလႃႈၵေႃႈ ပီႁဝ်းၼႆႉ ၼိုင်ႈၽၢတ်ႇတူင်ႇမႃး ႁဝ်းၼိုင်ႈသိၼ်ၼႆႉ ဢမ်ႇၸႂ်ႈယူႇၼႆႁႃႉ။ ၸိူင်ႉၼၼ်လႄႈ ပေႃးႁဝ်းဢဝ်မိူင်းၵွၼ်းၶေႃၼႆႉ တီႇမူဝ်ႇၶရေႇသီႇၼၼ်ႉ ႁဝ်းၶႃႈဢဝ်ဢုပ်ႉပိူင်ႇလူၺ်ႈ တီႈမိူင်းၵွၼ်းၶေႃၼႆႉ လႆႈၶႃႈ၊ ဢမ်ႇတွင်းပဵၼ်ၾႅတ်ႇတရႄႇ။ ဢၼ်ၼႆႉ သူၸဝ်ႈလဵပ်ႈႁဵၼ်းတူၺ်း။ ၵွပ်ႈၼႆလႄႈ တီႇမူဝ်ႇၶရေႇသီႇ ဝၼ်းၼႆႉၵေႃႈ သမ်ႉမီးၶွပ်ႇပိူင်မၼ်းထႅင်ႈၶႃႈ။ ၵမ်းၼႆႉ ၶႃႈႁဝ်းမႃးတူၺ်းတႆးႁဝ်းၼႆႉ ဝၢၼ်ႈမိူင်းႁဝ်းပဵၼ်တီႇမူဝ်ႇၶရေႇသီႇ ဝၼ်းမိူဝ်ႈၼႆႉ မၢၼ်ႈၵေႃႈဢမ်ႇဢဝ်ၶျေႃးလူး၊ ၵႂၢင်လႂ်ၵေႃႈ လွတ်ႈလႅဝ်းမူတ်းလႄႈ၊ လၢၼ်ႇၵေႃႈဢမ်ႇမီးဢႃႈ၊ ပိူၼ်ႈၵေႃႈဢမ်ႇမီးၵိၵ်ႉမီးလၢၼ်ႇသင်ယဝ်ႉ၊ လွတ်ႈလႅဝ်း တီႇမူဝ်ႇၶရေႇသီႇယဝ်ႉ မိူဝ်ႈလဵဝ် ဢွၼ်ၵၼ်ၸူမ်းတီႇမူဝ်ႇၶရေႇသီႇလႄႈ သူင်တီႇမူဝ်ႇၶရေႇသီႇ။ ဢၼ်ၼႆႉၵေႃႈ ၸိူဝ်ႉၶိူဝ်းမေႃႁၢႆၶႃႈ။ တီႇမူဝ်ႇၶရေႇသီႇၼႆႉ မၼ်းမီးၶွပ်ႇပိူင်မၼ်း၊ ပေႃးဝႃႈႁဝ်းၶႃႈဢမ်ႇမေႃႁဵတ်းမၼ်းၼႆ ၸိူဝ်ႉၶိူဝ်းႁၢႆၶႃႈ။ တီႇမူဝ်ႇၶရေႇသီႇၼႆႉ ၾႅတ်ႇတရႄႇၵေႃႈမိူၼ်ၵၼ်၊ ပေႃးႁဝ်းၶႃႈဢမ်ႇမေႃပွင်မၼ်းၼႆၵေႃႈ ၸိူဝ်ႉၶိူဝ်းႁၢႆၶႃႈ ၾႅတ်ႇတရႄႇၵေႃႈ။ ၼႃႇဝႃႈ ၶေႃႈယိူင်းမၢႆသုင်သုတ်းႁဝ်းၶႃႈၼႆႉ ႁဝ်းဝႆႉၸိူဝ်ႉၸၢတ်ႈပဵၼ်ယႂ်ႇဢၼ်ၼႆႉၶႃႈ။ ပေႃးၶႃႈဝႆႉၸိူဝ်ႉၸၢတ်ႈပဵၼ်ယႂ်ႇမႃး ပဵၼ်တီႇမူဝ်ႇၶရေႇသီႇၵေႃႈယဝ်ႉ ၸိူဝ်ႉၸၢတ်ႈႁဝ်းၶႅၼ်းႁိုဝ်ႁိူင်း၊ ပဵၼ်ၾႅတ်ႇတရႄႇၵေႃႈယဝ်ႉ ဝၢၼ်ႈမိူင်းႁဝ်းၶႅၼ်းတေၶိုၼ်ႈယႂ်ႇ။ ပေႃးၶႃႈမေႃပွင်မၼ်း ၵွပ်ႈၼႆလႄႈ တီႇမူဝ်ႇၶရေႇသီႇၼႆႉ ႁဝ်းၶႃႈယႃႇပေတူၺ်းဢဝ် ဢၼ်မူၼ်ႈသိူဝ်းမၼ်းၵူၺ်း။ ၽွၼ်းလီၽွၼ်းၸႃႉ မၼ်းမီးတင်းသွင်ဢၼ်ၶႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇယဝ်ႉဝႃႈ ဝႃႇတယေးယႃႇၼႆႉ မီးဢၼ်လီဢၼ်ၸႃႉ မိူၼ်ၵၼ်တင်းမူတ်းၶႃႈ။ ဢမ်ႇၸႂ်ႈဝႃႈ တီႇမူဝ်ႇၶရေႇသီႇၼႆႉ လီပႅတ်ႈမူတ်း ဢမ်ႇၸႂ်ႈၶႃႈ။ ဢၼ်လီၵေႃႈ မီးတင်းၼမ်ၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇမေႃၸႂ်ႉတိုဝ်း တီႇမူဝ်ႇၶရေႇသီႇၼႆႉ မၼ်းမီးၶွပ်ႇပိူင်။ တီႇမူဝ်ႇၶရေႇသီႇၼႆႉ ႁႂ်ႈၶိုၼ်ႈယႂ်ႇလူၺ်ႈ ၵၢင်ၸႂ်ၵူၼ်းမိူင်းလႄႈ ၽၢႆႇတႂ်ႈဢုပတေႇ ၽွင်းငမ်းၼၼ်ႉၶႃႈ။ ၽၢႆႇတႂ်ႈဢုပတေႇ ပၵ်းပိူင်မၢႆမီႈၼၼ်ႉၶႃႈ။ ႁႂ်ႈမၼ်းၶိုၼ်ႈယႂ်ႇလူၺ်ႈ ၽၢႆႇတႂ်ႈၼႆႉ။ တီႇမူဝ်ႇၶရေႇသီႇမၼ်းၼႆႉ ဢမ်ႇၸႂ်ႈမီးယူႇၼိူဝ်ပၵ်းပိူင် ဢမ်ႇၸႂ်ႈ။ ႁဝ်းၶႂ်ႈ တီႇမူဝ်ႇၶရေႇသီႇၼႆႉ ႁဝ်းၶႂ်ႈႁဵတ်းဢီႈသင်ႁဵတ်းဢႃႈ၊ ပိူၼ်ႈၶႂ်ႈႁွင်ႉမႃးၵေႃႈမႃး ဢမ်ႇႁွင်ႉမႃးၵေႃႈယဝ်ႉ၊ တၢင်ႇၵုမ်ၶႂ်ႈၵႂႃႇၵေႃႈၵႂႃႇ ဢမ်ႇၶႂ်ႈၵႂႃႇၵေႃႈလႆႈၼႆ မၼ်းဢမ်ႇၸႂ်ႈတီႇမူဝ်ႇၶရေႇသီႇၶႃႈ ၸိူင်ႉၼႆ။ ဢၼ်ၼၼ်ႉ မီးႁဵတ်းႁႂ်ႈတူၵ်းပႅင်ႇၶႃႈ။ ၵွပ်ႈၼႆ တီႇမူဝ်ႇၶရေႇသီႇဝႃႈၼႆ မီးသုၼ်ႇဝူၼ်ႉ မီးသုၼ်ႇႁဵတ်း မီးသုၼ်ႇတႅပ်းတတ်း လူၺ်ႈၼႂ်းပၵ်းပိူင်ၵူတ်းမၢႆ ၸိူင်ႉၼႆၶႃႈ။ ၵွပ်ႈၼႆလႄႈ တီႇမူဝ်ႇၶရေႇသီႇတႆးႁဝ်း ယႃႇပေသူင်ဢၼ်မူၼ်ႈသိူဝ်းၵူၺ်း၊ ႁဝ်းၶႂ်ႈတိုၵ်းသူၼ်းၸိူင်ႉၼႆ။ ၶေႃႈထီႉသီႇၼႆႉ ႁဝ်းၶႃႈမီးဢၼ်ဝႃႈ ပူၵ်းပွင်ၽဝၵူၼ်းမိူင်းတႆး။ မိူဝ်ႈၶၢဝ်းယၢမ်းဝၼ်းမိူဝ်ႈၼႆႉၼေႃႈ ဢၼ်လုၵ်ႈၸုမ်းႁဝ်းၶႃႈၼႆႉ ပူၵ်းပွင်ဢီႈသင် လမ်ႇလွင်ႈသေပိူၼ်ႈၼႆႉ မီးသၢမ်ဢၼ်ၶႃႈ ဢၼ်ႁဝ်းၶႃႈလူဝ်ႇပူၵ်းပွင်။ လိၵ်ႈလၢႆးႁဝ်းၶႃႈ လိၵ်ႈလၢႆးၼႆႉ လမ်ႇလွင်ႈသေပိူၼ်ႈၶႃႈ။ ပေႃးလိၵ်ႈႁိူင်းၵေႃႈ ၵူၼ်းၶိုၼ်ႈ၊ ပေႃးလိၵ်ႈႁိူင်းၵေႃႈ မိူင်းၶိုၼ်ႈ၊ ပေႃးလိၵ်ႈႁိူင်းၵေႃႈ ၸိူဝ်ႉၸၢတ်ႈၶိုၼ်ႈယႂ်ႇ မီးဢူဝ်ႇၽုင်း မီးၵႃႈၶၼ်။ ၵဝ်ၶႃႈလၢတ်ႈၼႄ ၽူႈမီးပိၺ်ႇၺႃႇၶဝ် ၶတ်းၸႂ်မႃးတႃႇသေႇဝႃႈ လိၵ်ႈတႆးႁဝ်းၼႆႉ ႁႂ်ႈမီးၸၼ်ႉလႄႈၼႆ လၢတ်ႈမႃးတႃႇသေႇၶႃႈ။ ယႃႇပေသွၼ်မႃႉႁႃႈတူဝ်ယူႇ ၵ ၶ င ၵ ၶ င တိၵ်းတိၵ်းၵူၺ်း။ ၶၢဝ်းလင် 20 ပီပၢႆယဝ်ႉၶႃႈ မႃႉႁႃႈတူဝ်ႁဝ်း မၼ်းလီႁႃႉၼႆ မၼ်းဢမ်ႇၸႂ်ႈၶႃႈ။ မၼ်းသွၼ်ၼႂ်းၵႄႈၼႂ်းဝူင်ႈ 20 ပီ လီ မေႃတႅမ်ႈမေႃဢၢၼ်ႇ။ ၵေႃႈတေဝႃႈ မေႃတႅမ်ႈလႄႈ မေႃဢၢၼ်ႇၶႃႈ။ ႁဝ်းၶႃႈဢမ်ႇပႆႇမေႃပွင်၊ ႁဝ်းၶႃႈဢမ်ႇပႆႇမေႃဝူၼ်ႉ၊ ႁဝ်းၶႃႈဢမ်ႇပႆႇမေႃသွၼ် မႃးႁႃတူဝ်ႁဝ်း။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဝႃႈ လွၼ်ႉတႆးႁဝ်း လိၵ်ႈတႆးႁဝ်း ႁဝ်းတေၵႂႃႇၸႂ်ႉၵႃႈလႂ်။ ၵူၼ်းထဝ်ႈၵူၼ်းၵႄႇသမ်ႉဝႃႈ ပေႃးမေႃလိၵ်ႈတႆးၵေႃႈ တႅမ်ႈလိၵ်ႈၶဵဝ်ၵေႃႈ မၼ်းၵေႃႈၸၢင်ႈႁဵတ်းသင်။ သမ်ႉဢဝ်လုၵ်ႈလၢၼ်ႁဝ်းလူင်းၵႂႃႇထႅင်ႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈလဵဝ်ၼႆႉ ဢမ်ႇလူဝ်ႇတႅမ်ႈလိၵ်ႈၶဵဝ်ၵမ်းလႂ်ဢႃႈ။ မီးထူဝ်းရသပ်း မီးၾဵတ်ႉပုၵ်ႉ မီးလၢႆး မီးဝီႇၶျႅတ်ႉဢႃႈ ပုပ်ႉပုပ်ႉပုပ်ႉၼႆ ၵႂႃႇၸူးၵၼ်မူတ်းဢႃႈ။ ၵမ်းၼႆႉ ပေႃးမေႃလိၵ်ႈၸွင်ႇတေမေႃၸႂ်ႉၵမ်းၼႆႉ ႁဝ်းၶႃႈဢမ်ႇၸၢင်ႈမေႃၸႂ်ႉဢႃႈ၊ ႁဝ်းၶႃႈဢမ်ႇၶိုတ်းၵၢပ်ႈဢႃႈ။ ၼႃႇဝႃႈ ႁဝ်းၶႃႈလူဝ်ႇပူၵ်းပွင်လိၵ်ႈလၢႆးႁဝ်း ဝၼ်းမိူဝ်ႈၼႆႉ လီၶႃႈယဝ်ႉ။ လူင်ပွင်ၸိုင်ႈမႂ်ႇ လူင်ပွင်ၸိုင်ႈတဵင်းၸဵင်ႇ သိုဝ်ႇတၢင်းဝႆႉပၼ် လိၵ်ႈတႆးႁႂ်ႈလႆႈသွၼ်ၼႂ်းႁူင်းႁဵၼ်း တေႃႇထိုင်ၸၼ်ႉသွင် ဢၼ်ၼႆႉ သူၸဝ်ႈႁူႉၶႃႈၼႄႇ၊ ႁူႉၶႃႈၼႄႇ။ ႁူင်းႁဵၼ်းသူၸဝ်ႈ ၸွင်ႇသွၼ်လိၵ်ႈတႆးၵၼ်ၶႃႈႁိုဝ်။ သွၼ်ဢဝ်ၶႃႈ။ ၼႂ်းႁူင်းႁဵၼ်းလူင်ပွင်ၸိုင်ႈ ပၼ်သွၼ်တြႃးဝၢင်းယဝ်ႉဝႃႈ ဝၼ်းမိူဝ်ႈၼႆႉ လိၵ်ႈတႆးႁႂ်ႈသွၼ်ၼႂ်းႁူင်းႁဵၼ်း၊ ၶိူဝ်းလႂ်ၵေႃႈ ႁႂ်ႈမေႃလိၵ်ႈတႆးၼႆႉ၊ ဢမ်ႇဝႃႈမၢၼ်ႈ ဢမ်ႇဝႃႈပလွင် ဢမ်ႇဝႃႈလႃးႁူႇ ဢမ်ႇဝႃႈဝႃႉ ႁႂ်ႈမေႃလိၵ်ႈ ၶိူဝ်းၽႂ်ၶိူဝ်းမၼ်းၼႃႇ၊ လိၵ်ႈတႆးၵေႃႈ ႁႂ်ႈမေႃဢႃႈ၊ ပိူၼ်ႈပၼ်သွၼ်ၼၼ်ႉ တြႃးဝၢင်းယဝ်ႉ။ ဢၼ်ၼႆႉ ပိူၼ်ႈပၼ်သွၼ်ထိုင်ၸၼ်ႉသွင်။ ႁဝ်းသမ်ႉတေႃႇသူႈၶိုၼ်ႈမႃး သင်ပိူၼ်ႈဝႃႈ တႆးသူမီးၸၼ်ႉၸွမ်လႆႈ ပေႃးၼႆ ႁဝ်းၶႃႈတေဢဝ်လိၵ်ႈၵႃႈလႂ်သွၼ်ဢႃႈၼႃႇ လိၵ်ႈတႆး။ သူၸဝ်ႈဝႃႈ တေဢဝ်ၵႃႈလႂ်သွၼ် ဢမ်ႇၸၢင်ႈသွၼ်ဢႃႈ။ ၼႆၶႃႈဢႃႈ ၵၢၼ်ပူၵ်းပွင်ဢႃႈ ပေႃးႁဝ်းၶႃႈဢမ်ႇႁဵတ်းဝႆႉ ဝၼ်းမိူဝ်ႈၼႆႉ ပေႃးၼႆ ၵၢၼ်ဢၼ်ၶိုၼ်ႈယႂ်ႇၼႆႉ တေမႃးၸူးမၼ်းၶႃႈ။ မႃးၸူးမိူဝ်ႈလႂ် ႁဝ်းႁဵတ်းမိူဝ်ႈၼၼ်ႉ ပေႃးၼႆ ႁဝ်းၶႃႈတူၵ်းလိုၼ်းပိူၼ်ႈယဝ်ႉ။ ၶႃႈလၢတ်ႈမႃးလႄႈ လႆႈ 10 ပီ ၸမ် 20 ပီဢႃႈ ဝႃႈ ႁူင်းပပ်ႉလိၵ်ႈႁဝ်းၼႆႉ တႆးႁဝ်းၼႆႉ ႁႂ်ႈမီးၸၼ်ႉၸွမ်လႄႈ တႅမ်ႈလႄႈ ႁူင်းႁဵၼ်းၼႆႉ ပေႃးမီးငိုၼ်းႁဵတ်းမိူဝ်ႈလႂ်ၵေႃႈလႆႈဢႃႈ။ ပေႃးမီးငိုၼ်းႁဵတ်းမိူဝ်ႈလႂ်ၵေႃႈလႆႈႁႃႉ။ ပပ်ႉလိၵ်ႈၼႆႉ ပေႃးဢမ်ႇၸႂ်ႈၽူႈမီးပိၺ်ႇၺႃႇၶဝ်ႁဵတ်းဢွၵ်ႇမႃး ႁဵတ်းလႆႈ။ ၶူးသွၼ် ပေႃးဝႃႈဢမ်ႇၸူၵ်းၶိုၼ်ႈမႃး ဢမ်ႇသွၼ် ပိူင်သွၼ် ဢမ်ႇႁဵတ်းလႆႈ။ ၸိူဝ်းၼႆႉ လမ်ႇလွင်ႈသေပိူၼ်ႈၶႃႈ။ ႁဝ်းၶႃႈပူၵ်းပွင်ပၢႆးပိၺ်ႇၺႃႇႁဝ်း ၼႃႇဝႃႈ လွႆတႆးလႅင်းႁဝ်းၶႃႈၼႆႉ ႁဝ်းၶႃႈသွၼ်လိၵ်ႈယဝ်ႉ ပေလိၵ်ႈ ႁႂ်ႈပေႃးမီးၸၼ်ႉၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၼႆ ၶႂ်ႈတိုၵ်းသူၼ်းဝႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈတီႈၼႆႉ လုၵ်ႈဢွၼ်ႇၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉ ၶႂ်ႈႁႂ်ႈပူၵ်းပွင် မေႃလိၵ်ႈတႆးၵၼ် ၵူႈၵေႃႉၵူႈႁူဝ်ၵူၼ်း။ လိၵ်ႈတႆးၵူႈတူဝ် ႁႂ်ႈမီးၼိူဝ်ႁူဝ်တႆးၵူႈၵေႃႉ။ ပေႃးလိၵ်ႈတႆးၵူႈတူဝ် မီးၼိူဝ်ႁူဝ်တႆးၵူႈၵေႃႉၼႆ ယႃႇပေႁၵ်ႉၶိူဝ်းလႂ်မႂ်းၼႆ မၼ်းတေၽိတ်းၸႂ်ၶႃႈ။ ယႃႇပေႁဵတ်းၵၢၼ်မိူင်းလႂ်မႂ်း၊ ယႃႇပေတူင်ႉၼိုင်ၼႂ်းတူင်ႇဝူင်းၵူၼ်းလႂ်မႂ်း၊ ယႃႇပေႁဵတ်းလၢတ်ႈလွင်ႈၸိူဝ်ႉၶိူဝ်းလႂ် မၼ်းဢမ်ႇလႆႈၶႃႈ၊ မၼ်းႁဵတ်းဢမ်ႇလႆႈ။ ဢၼ်ၼၼ်ႉ မၼ်းၵဵဝ်ႇၵပ်းလွင်ႈ မီးၼႂ်းသၢႆလိူတ်ႈဢႃႈ၊ မီးၼႂ်းပၢႆးဝူၼ်ႉၼႂ်းလိၵ်ႈၶႃႈ။ ပေႃးၸိူင်ႉၼၼ် ႁဝ်းတေဝႆႉယိုဝ်းလိၵ်ႈတႆးႁဝ်းဝႆႉႁႃႉ၊ ဢမ်ႇၸႂ်ႈၶႃႈ။ ၼႂ်းၵမ်ႇၽႃႇဝၼ်းမိူဝ်ႈၼႆႉ ပိူၼ်ႈၸႂ်ႉလိၵ်ႈၼႃႇ လိၵ်ႈဢင်းၵိတ်ႉ။ လိၵ်ႈဢင်းၵိတ်ႉၼႆႉ တႆးႁဝ်းၶႃႈ လူဝ်ႇလႆႈႁဵၼ်းလႆႈသွၼ်၊ သွၼ်ၼွၵ်ႈၵေႃႈလီ သွၼ်တၢင်းတြႃးဝၢင်းၵေႃႈလီ ႁဝ်းၶႃႈလူဝ်ႇဝႆႉယိုဝ်း လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး။ လိၵ်ႈဢင်းၵိတ်ႉၼႆႉ သမ်ၶၼ်းသေပိူၼ်ႈၶႃႈ ဝၼ်းမိူဝ်ႈၼႆႉ။ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ၵႃႉၶၢႆ လမ်ႇလွင်ႈၶႃႈ လိၵ်ႈဢင်းၵိတ်ႉ ဝၼ်းမိူဝ်ႈၼႆႉ။ လုၵ်ႈလၢၼ်သူၸဝ်ႈ ဝႆႉယိုဝ်းလွင်ႈဢင်းၵိတ်ႉၼႆႉ တၢင်းၶိုၼ်ႈယႂ်ႇ မၼ်းတေမႃးၶႃႈယဝ်ႉ၊ မၼ်းတေမႃးၸူးသူၸဝ်ႈယဝ်ႉ။ ပေႃးမႃးၸူးသူၸဝ်ႈၼႆ သူၸဝ်ႈမီးပၢႆးပိၺ်ႇၺႃႇ ပၢႆးဝူၼ်ႉႁပ်ႉမၼ်း ပေႃးၼႆၼႆႉ မၼ်းတေၽၢၼ်ႇသူၸဝ်ႈ ၵႂႃႇတူၵ်းတီႈပိူၼ်ႈၶႃႈ။ ၼၼ်ႉလႄႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ မၼ်းၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်းၶႃႈလူး။ ပေႃးၶႃႈဢမ်ႇမီးပၢႆးဝူၼ်ႉ ပေႃးၶႃႈဢမ်ႇၶိုတ်းပိူၼ်ႈ ပေႃးၼႆ ပိူၼ်ႈတေထုၵ်ႇလွၵ်ႇထုၵ်ႇလႅၼ်ႁဝ်းၶႃႈ။ ဢၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ။ ၵွပ်ႈၼႆလႄႈ ၵၢၼ်ပူၵ်းပွင်ဢၼ်ၼႆႉ သူၸဝ်ႈဝႆႉယိုဝ်း လွင်ႈလိၵ်ႈလၢႆးတႆးလႄႈ လိၵ်ႈလၢႆးထႆးဢင်းၵိတ်ႉၼႆႉ ၵဝ်ၶႃႈၶႂ်ႈၽၢၵ်ႇသူၸဝ်ႈဝႆႉ။ ၶေႃႈထီႉႁႃႈ ယႃႈမဝ်းၵမ်ၼႃႇ။ ႁဝ်းၶႃႈမီးပေႃႇလသီႇ ၽဵဝ်ႈယႃႈမဝ်းၵမ်။ လွင်ႈယႃႈမဝ်းၵမ်ၼႆႉ ႁဝ်းၶႃႈႁဵတ်းမႃး တဵၼ်းႁဝ်းၶႃႈႁဵတ်းလႆႈ။ မိူဝ်ႈႁဝ်းၶႃႈၵိုတ်းသိုၵ်းၵၼ်ၵေႃႈ ႁဝ်းၶႃႈလႆႈလူင်းလၢႆးမိုဝ်းၵၼ် ၵဵဝ်ႇၵပ်းလူၺ်ႈတၢင်းၵၢၼ်ၼႆႉ တၢင်းတပ်ႉမတေႃႇၶဝ် တၢင်းယႄးၶဝ် ႁဵတ်းတီႈတႃႈၶီႈလဵၵ်း ဝၼ်းထီႉ 25 ၼႃႇ ယင်းလိူၼ်ၼၼ်ႉ ႁဝ်းၶႃႈလူင်းလၢႆးမိုဝ်းၵၼ်ၶိုၼ်ႈမႃး ဝၼ်းထီႉ 28 ဢႃႈ 25 28 မူႇဢယႃႉၼႆႉဝႃႈ ႁပ်ႉၶၢမ်ႇလႆႈယူႇဝႃႈ တပ်ႉၶဝ်လႄႈ ပေႃးထိုင်ႁဵတ်းၵၢၼ်ထူပ်းမိုဝ်းၼႆႉ ၵေႃႈႁဵတ်းဢမ်ႇလႆႈ။ ဢၼ်ၼႆႉၵေႃႈ ပိူဝ်ႈသင် ၵဝ်ၶႃႈပွင်ႇၸႂ်ၼိူဝ်ၶဝ်ၸဝ်ႈယူႇ။ ၵူၺ်းႁဝ်းၶႃႈၼႆႉ ဢမ်ႇလိုဝ်ႈသဝ်း ႁဝ်းၶႃႈႁဵတ်းဢႃႈ ဢၼ်ႁဝ်းၶႃႈႁဵတ်းလႆႈ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇလိုဝ်ႈသဝ်း ဢၼ်ႁဝ်းၶႃႈႁဵတ်းလႆႈလႃႇ။ ၵွပ်ႈပိူဝ်ႈႁဝ်းၶႃႈ ၶႂ်ႈၵႅတ်ႇၶႄၸိူဝ်ႉၶိူဝ်းႁဝ်း လုၼ်ႈဢၼ်ယႂ်ႇၶိုၼ်ႈမႃးၼႆႉ ယႃႇႁႂ်ႈမၼ်းၸပ်းၽေးယႃႈမဝ်းၵမ်။ ယႃႈမဝ်းၵမ်ၼႆႉ မၼ်းပဵၼ်ၽေးပုၼ်ႈတႃႇၵူၼ်း ၶိူဝ်းၵူၼ်း ၶိူဝ်းၵူၼ်းၸၢင်ႈဢွၼ်ႇဢႄ ၸူမ်ႁၢႆ၊ ၵူၼ်းလၵ်းၵူၼ်းလႅမ်ႁဝ်းၶႃႈ ၸၢင်ႈႁၢႆ၊ ၵူၼ်းမီးပၢႆးဝူၼ်ႉႁဝ်းၶႃႈ ၸၢင်ႈႁၢႆ။ ယႃႈမဝ်းၵမ်ၼႆႉ မၼ်းပဵၼ်ပၢႆးတိုၵ်း တႃႇၸိူဝ်ႉၶိူဝ်းဢၼ်ၼိုင်ႈ။ ဢၼ်ၼႆႉ ႁဝ်းၶႃႈလိုမ်းပႅတ်ႈဢမ်ႇလႆႈ။ တူၺ်းၶႃႈလႄႈ မိူင်းၶႄႇ ဢင်းၵိတ်ႉၶဝ် ၶဝ်ႈမႃးတိုၵ်း ၵွပ်ႈပိူဝ်ႈဢဵၼ်ႁႅင်းၶဝ်ၶႅၼ်ႇ ဢဵၼ်ႁႅင်းၶဝ်ယႂ်ႇ ၸိူဝ်ႉဝၢၼ်ႈမိူင်းၶဝ် မၼ်းၵႂၢင်ႈၶႂၢင် ဢဝ်ပၢႆးဝူၼ်ႉယႃႈၽိၼ်ႇမႃးသႂ်ႇၼင်ႇမိူင်းၶႄႇ။ ၵမ်းၼႆႉ ၶႄႇၽိူၵ်ႇၶဝ်ႈမႃးမိူင်းတႆး ၵေႃႈဢဝ်ယႃႈၽိၼ်ႇၶဝ်ႈမႃးၸွမ်းထႅင်ႈ။ ယႃႈၽိၼ်ႇၽိူၵ်ႇၼႆႉ တိုၵ်ႉမီးမႃးမိူဝ်ႈၶႄႇၽိူၵ်ႇၶဝ်ႈမႃးမိူင်းတႆးၶႃႈ။ ၸိူင်ႉၼႆ ႁဝ်းၶႃႈတေလႆႈႁူႉၶႃႈ။ ပၢႆးတိုၵ်းၼႆႉ ပိူၼ်ႈဢဝ်ယႃႈမဝ်းၵမ်သေလႄႈ တိုၵ်းႁဝ်းၶႃႈမႃး။ ၵွပ်ႈၼႆ ယႃႈမဝ်းၵမ် ယႃႈၽိၼ်ႇၽိူၵ်ႇ မိူဝ်ႈလဵဝ်ၼႆႉ ၽၢၼ်ႇၵႂႃႇၼမ်ၼႃႇ။ မႃးထႅင်ႈ ယႃႈမႃႉ။ ယႃႈမႃႉၼႆႉ ၶႅၼ်းၼႃႇၶႃႈ ပဵၼ်သၢၼ်ၶေႇမီႇၶႃႈ။ သူၸဝ်ႈ ယႃႇပေလွင်း ယႃႇပေၵႂႃႇၸၢမ်းလႃးလႃး။ ၶဝ်ပွင်ႇဝႃႈ ပေႃးၵိၼ်ယႃႈမႃႉ ႁဵတ်းၵၢၼ်ၵႆႉမႃး လိူတ်ႈၼႆႉ တူင်ႉတိုၼ်ႇလီမႃး ၶဝ်ဝႃႈ ၵိၼ်ယႃႈမႃႉၼႆႉ မီးႁႅင်းဢႃႈမႃးၼႆ ဢွၼ်ၵၼ်ၸၢမ်းၵၼ်။ ဢၼ်ၼႆႉ ယႃႇပေႁဵတ်းလႃးလႃးၶႃႈ။ ဢၼ်ၼႆႉ ႁဝ်းၶႃႈသမ်ႉ လူဝ်ႇပၼ်ပၢႆးဝူၼ်ႉ လုၵ်ႈဢွၼ်ႇႁဝ်းၶႃႈ။ ႁႂ်ႈလုၵ်ႈဢွၼ်ႇႁဝ်းၶႃႈၼၼ်ႉ မီးပၢႆးဝူၼ်ႉဝႃႈ ပေႃးၵိၼ်ယႃႈမႃႉၼၼ်ႉ ပဵၼ်ၽေးဢီႈသင်ၼႆ ႁႂ်ႈၶဝ်ႁူႉႁင်းၵူၺ်း။ ပေႃးတေဢဝ် ဢမိၵ်ႉဢၼႃႇ ၺွပ်းၵႂႃႇသႂ်ႇၶွၵ်ႈဢႃႈ ဢွၵ်ႇမႃးၵေႃႈ မႃးလႆႈၵိၼ်ၶိုၼ်းၼႆၶႃႈ။ မိူဝ်ႈလဵဝ် မုၵ်ႉၸုမ်းႁဝ်းၶႃႈ မီးပေႃႇလသီႇ တႃႇၵႅတ်ႇၶႄ ပိူဝ်ႈသူႇယႃႈ ဝႃႈမႄႈယိင်းၵူၼ်းၸၢႆး ႁဝ်းၶႃႈဢဝ်ၵႂႃႇၽႅတ်ႈၶႃႈ။ ၼၼ်ႉၼႃႇ တီႈႁဝ်းၶႃႈၼႆႉ ဢဝ်ၵႂႃႇၽႅတ်ႈလႆႈယဝ်ႉ ပၼ်ၵၢၼ်ႁႂ်ႈ ႁႂ်ႈမၼ်းမေႃၵၢၼ်ႁႂ်ႈ ၵႂႃႇဢဝ်သႂ်ႇၶွၵ်ႈဝႆႉ ၶင်ဝႆႉၶွၵ်ႈလၢႆလၢႆၼႆႉ မၼ်းၵေႃႈမီးထူဝ်ႈ သဵင်ႈၶဝ်ႈသုၵ်းဝႆႉ။ ႁဝ်းၶႃႈသွၼ်မၼ်းၵၢၼ်ၼႃႇ ၶႃႈဝႃႈၸိူင်ႉႁိုဝ် တၢမ်ႇၵဝ်လဵင်ႉၶဝ်ႈသုၵ်းသူၼႆႉ သူႁဵတ်းသိုဝ်ႉ 5 ပီႁႄႉ ၶႃႈဝႃႈၼၼ်ၶဝ် ၸွင်ႇလီဢႃႈ သူၸဝ်ႈဝႃႈၼႃႇ။ ပိူင်ၽႅတ်ႈလႆႈလီ ဢမ်ႇတၼ်းထိုင် 5 ပီၵေႃႈ မိူဝ်းၵေႃႈလႆႈ ၵေႃႈယင်းၵဝ်ႇၼၼ်ႉၼႃႇ။ ႁဝ်းတူၺ်းၵူၼ်းၼၼ်ႉၼႃႇ ပိူင်မိူဝ်းလႅပ်ႈၵိၼ်ၶိုၼ်းၵေႃႈ ယူႇထႅင်ႈ 6 ပီလႆႈမႃးၼႆႉ ယူႇထႅင်ႈ 7 ပီလႆႈမႃးၼႆႉ။ ၵွပ်ႈဝႃႈႁင် ႁဝ်းပူၵ်းပွင်ၸိူဝ်ႉၸၢတ်ႈႁဝ်းၶႃႈ၊ ႁဝ်းၶႃႈလူဝ်ႇၵႅတ်ႇၶႄၸိူဝ်ႉၸၢတ်ႈႁဝ်းလႄႈ ပူၵ်းပွင်ၸိူဝ်ႉၸၢတ်ႈႁဝ်း။ ပေႃးလွင်ႈၽႅတ်ႈယႃႈမဝ်းၵမ်ၼႆႉ သူၸဝ်ႈသမ်ႉၸႂ်ယႂ်ႇသိုၵ်းတိၵ်းတိၵ်းၵူၺ်းတႄႉ ၵေႃႈဢမ်ႇလႆႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၽႅတ်ႈယႃႈတၢင်းပူၼ်ႉမႃး တၢင်းႁဝ်းၼႆႉ ၽႅဝ်မႃး သူမွင်းဢၼ်ၼၼ်ႉလဵဝ် ဢမ်ႇလႆႈၶႃႈ။ ဝၼ်းမိူဝ်ႈၼႆႉ ၵဝ်ၶႃႈၽႅဝ်မႃး ၵဝ်ၶႃႈၽႅဝ်မႃး ပၼ်ပၢႆးဝူၼ်ႉသူၸဝ်ႈၶႃႈ ဝၼ်းမိူဝ်ႈၼႆႉ။ ပေႃးဝႃႈသူၸဝ်ႈၽွမ်ႉၵၼ် ၼႂ်းႁိူၼ်းၵေႃႈ သွၼ်လုၵ်ႈလၢင်းသူ ၶိင်းၵၢင်ႉၼႆၵေႃႈ ဢုပ်ႇၵၼ်ႁေလႄႈ ၶိုၼ်းမီးပိူင်ႁေလႄႈ ၵုမ်းထိင်းလုၵ်ႈလၢၼ်ႁဝ်း ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းပွၵ်ႉ ၼႂ်းမိူင်း။ သူၸဝ်ႈယႃႇပေၵႂႃႇမွင်းပႂ်ႉတမ်ႇရူတ်ႇ တႁၢၼ် ဢမ်ႇၸႂ်ႈ တမ်ႇရူတ်ႇ တႁၢၼ် ယူႇမိူင်းထႆးပႅတ်ႈၼႃႇ၊ မွင်းပႂ်ႉယႄး ၼႃႇ ယႄးလႄႈသိုၵ်းၼၼ်ႉၵူၺ်း။ ပေႃးသူၸဝ်ႈမွင်းပႂ်ႉယႄးလႄႈသိုၵ်းၵၼ်ၼႆ မၼ်းမႃးထိုင်ႁႃႉ ၶဝ်ဢမ်ႇဢဝ်ႁႃႉလူး။ ပေႃးသူပႂ်ႉမွင်းတီႈႁဝ်းႁွႆးၼၼ်ႉ မၼ်းၼႆ ႁဝ်းၵေႃႈသမ်ႉပႆႇၶိုၼ်ႈမႃးလႄႈ။ ႁၼ်ၶဝ် ႁဝ်းၶိုၼ်ႈမႃး ပလွင်ႁၼ်ၽိတ်းႁဝ်းယိုဝ်းၼႃႇ။ သူၸဝ်ႈယိင်းၶၢဝ်ၶဝ်ၼႃႇ ၼႃႇ ပလွင်ယိုဝ်းၶဝ်ၼႃႇ ႁၼ်ၽိတ်းၵၼ်ၼႃႇၼၼ်ႉ ဝႃႈႁဝ်းမႃးယိမ်ၼႃႈတီႈၶဝ်ဢႃႈ။ ၵဝ်ၶႃႈႁဵတ်းပၼ် သလဵၼ်းသႃႇ သီႇၼႅၼ်းပွႆး သူၸဝ်ႈတေႁူႉယူႇ။ TNLA ပလွင်ႁၼ်တင်း RCSS တူၵ်းလူင်းပၼ်ၼႃႈတီႈၵၼ်မိူဝ်ႈလႂ်ၼႃႇ ၼႆၶႃႈဝႃႈၼႆ။ ပေႃးၸိူင်ႉၼႆ သူၶႂ်ႈလႆႈၼႃႈတီႈၼႆ သူတေယိုဝ်းၼႆ ႁႂ်ႈပဵၼ်လႆႈႁိုဝ်ၼႆၼႃႇ ၶႃႈထၢမ်ၶဝ်။ သူယုမ်ႇယမ်ဝႃႈ သူတေယိုဝ်းဢဝ်တေလႆႈဝႃႈၼၼ်ၼႃႇ။ ဢၼ်ၼၼ်ႉၼႆႉ လီဢီးလူၶဝ်ၸဝ်ႈတႄႉတႄႉၼႃႇ ဝၼ်းၸိူဝ်းလႅင်းပၢႆးဝူၼ်ႉၶဝ်။ ၶႃႈထၢင်ႇၼႆႉ မၼ်းဢမ်ႇၸႂ်ႈပၢႆးဝူၼ်ႉပလွင်ၶႃႈ၊ မၼ်းပဵၼ်ပၢႆးဝူၼ်ႉယူႇၵၢင်လင်ၼႆႉ ပဵၼ်ၽႂ်ၸိူဝ်းဝႃႈၼၼ်ႉၵူၺ်းဢႃႈ။ သူၸဝ်ႈၶႂ်ႈႁူႉ ပလွင်တင်း RCSS ၼၼ်ႉ တၢင်ႇယိုဝ်းၵၼ်ၼႆ ပွၵ်ႈၶႃႈလူး။ ႁဝ်းယူႇဝႆႉ ၶဝ်ၵေႃႈႁူႉလူး၊ ႁဝ်းၵႂႃႇမႃး ၶဝ်ႁူႉ။ ၼမ်ႉသၼ်ႇၼႆႉ တပ်ႉၵွင်ႁဝ်းၶႃႈ မိူဝ်ႈၶဝ်ယင်းပႆႇတင်ႈၶိုၼ်ႈမႃး ႁဝ်းၶႃႈယူႇၶႃႈလူး၊ ၶဝ်ၵေႃႈႁူႉ။ ၸိူင်ႉၼႆ ဢီးလူၶဝ်ၸဝ်ႈၼႃႇ၊ ၶဝ်ၸဝ်ႈၸဵဝ်းဢုပ်ႇမိူဝ်ႈလႂ်ၵေႃႈ တေပဵၼ်ၽွၼ်းလီ ပုၼ်ႈတႃႇၶိူဝ်းၶဝ်ၵၼ်ၼၼ်ႉ။ တႃႇၶိူဝ်းၶဝ်ၼႆႉ ဢမ်ႇပဵၼ်ႁၢင်ႈႁဝ်းလႃႈ၊ ႁဝ်းၶႃႈဢမ်ႇတိုၵ်းၶိူဝ်းၶႃႈလူး။ ပီႈၼွင်ႉပလွင်ပၢႆႈမႃး မႃးၸူးၵူၼ်းႁဝ်း ပဵၼ်ၽုင်ပဵၼ်ၽုင်ဢႃႈ။ ၸိူင်ႉၼႆၼႆႉ လီဢဵၼ်လူၶႃႈ။ ဢၼ်ၼႆႉ မၼ်းၵဵဝ်ႇလူၺ်ႈႁၢင်ႈၵၼ်ၼႆႉ မၼ်းၵဵဝ်ႇလူၺ်ႈပၢႆးဝူၼ်ႉၶႃႈ။ ၵွပ်ႈၼႆလႄႈ လွင်ႈယၢမ်ႈမဝ်းၵမ်ၼႆႉ မၼ်းတမ်ႇလွင်ႈ ႁူၵ်း လွင်ႈၵမ်းယဵၼ်။ လွင်ႈငမ်းယဵၼ်ၼႂ်းဝၼ်းမိူဝ်ႈၼႆႉၼႆႉ တႆးႁဝ်းၶႃႈၼႆႉ ၶႂ်ႈလႆႈၼႃႇၶႃႈ လွင်ႈငမ်းယဵၼ်။ ၵူၺ်းၵႃႈ တႆးႁဝ်းၶႃႈ ပၢၼ်သိုပ်ႇပၢၼ် ႁဝ်းသုမ်းမႃးလွၼ်ႉယွႆႈ လူၺ်ႈငမ်းယဵၼ်ၶႃႈ။ မိူင်းႁဝ်းၶႃႈၼႆႉ ပေႃးတူၺ်းပိုၼ်းၼႆႉ ယူႇၼၢၼ်ႇ ၶုၼ်မိင်းဝၼ်းမိူဝ်ႈၼႆႉ မိူဝ်ႈ 1000 ပီတႄႉပူၼ်ႉမႃးၼႆႉၵေႃႈ ဝႃႈပဵၼ်မိူင်းတႆးၼႆၶႃႈဝႃႈ။ ၼႆႉသူၸဝ်ႈႁူႉၶႃႈယဝ်ႉၼႃႇ။ သုမ်းပႅတ်ႈယူႇၼၢၼ်ႇ လူင်းမႃးၼႆႉ မႃးသုမ်းႁႅင်းႁႅင်း သုမ်းႁႅင်း တႃႇလီႇ လူင်းမႃးၼႆႉ သုမ်းႁႅင်း သုတ်းထၢႆႉ သုမ်းပႅတ်ႈ မိူင်းၶွၼ်လႄႈ ၵဵင်းႁုင်ႈ။ ၸိူဝ်းၼႆႉၼႆႉ မၼ်းပဵၼ်ဢီႈသင်လႄႈ သုမ်းလႃႇ သူၸဝ်ႈဝႃႈ ႁဵတ်းလႄႈသုမ်း ၸွင်ႇသူၸဝ်ႈႁူႉ၊ သူၸဝ်ႈလူဝ်ႇလဵပ်ႈႁဵၼ်းၶႃႈ။ ၵွပ်ႈပိူဝ်ႈဝႃႈ ထုၵ်ႇပိူၼ်ႈလွၵ်ႇ ထုၵ်ႇပိူၼ်ႈၶျေႃး ဢဝ်လွင်ႈငမ်းယဵၼ်ၼႆလႄႈ ပွႆႇဢဝ်ၶုၼ်မၼ်းႁေ ပေႃးဢဝ်ၶုၼ်မၼ်းၵႂႃႇၼႆၵေႃႈ ထႃႇဝၢင်းလီတိၵ်းတိၵ်းၶႃႈၼႃႇ။ တႆးႁဝ်းၵေႃႈ ၵွႆလွင်ႈငမ်းယဵၼ်ၶႃႈလႃႇၼႆႉ။ ၶႂ်ႈလႆႈလွတ်ႈလႅဝ်းၵွၼ်းၶေႃၼႃႇ ပူၼ်ႉတီႈၼႃႇၶႃႈၼႆႉ ဢွင်ႇသၢၼ်းမႃးၶျေႃးၶႃႈၼႃႇ။ ႁဝ်းလူဝ်ႇလႆႈလွတ်ႈလႅဝ်းၵွၼ်းၶေႃၸွမ်းၵၼ်၊ ႁဝ်းလူဝ်ႇဢဝ်ၸွမ်းၵၼ် ႁဵတ်းလိၵ်ႈႁူမ်ႈမၢႆပၢင်လူင် ထုၵ်ႇဢွင်ႇသၢၼ်းမႃးၶျေႃးၶႃႈၼႃႇ။ ႁဝ်းၶႃႈသုမ်းၵၢၼ်မိူင်းၶႃႈၼႃႇ 1947၊ သုမ်းၵၢၼ်မိူင်းၵူၺ်း သဵင်ႈၵၼ်ၼႆႉ သုမ်းပၼ်မိူင်းၶၢင်ၶႃႈၼႃႇ 1947 သူၸဝ်ႈဝႃႈ ဢၼ်ၼႆႉမီးၽွၼ်းလီယူႇၼႃႇ။ ၼႆႉငမ်းယဵၼ်ၼႃႇ မၢၵ်ႇၵွင်ႈသိင်ႇလူႇၶႃႈၼႆႉ ပၢႆၵမ်ၵူၺ်းၼႃႇ သူၸဝ်ႈဝႃႈ ၼႃႇ။ တႆးႁဝ်းၶႃႈၼႆႉ သုမ်းယွၼ်ႉလူၺ်ႈငမ်းယဵၼ်။ ၵွပ်ႈပိူဝ်ႈႁဝ်းၶႃႈ ဢမ်ႇမေႃပွင်ၵၢၼ် ၵၢၼ်ငမ်းယဵၼ်။ ႁဝ်းၶႃႈဢမ်ႇမေႃပွင်ၵၢၼ်မၼ်းၼႃႇ။ ႁဝ်းၶႂ်ႈၸူးငၢႆႈ ၶႂ်ႈလႆႈလွင်ႈလွတ်ႈလႅဝ်း ၶႂ်ႈလႆႈလွင်ႈလွတ်ႈလႅဝ်းၼႆႉ တိၵ်းတိၵ်းၶႃႈၼႃႇ။ ပိူၼ်ႈပၼ်လွတ်ႈလႅဝ်းၵေႃႈၼႆႉ ဢၵျွင်းဢၵျူဝ်းၸၢတ်ႈၸဝ်ႈၵဝ်ႇၼႆႉ မၼ်းတေသုမ်းၵႂႃႇလွႆးလွႆး သုမ်းၵႂႃႇလွႆးလွႆး ႁဝ်းၶႃႈဢမ်ႇႁူႉတူဝ်ဢႃႈ။ ဢၼ်ၼႆႉ တူဝ်ယၢင်ႇႁဝ်းၶႃႈ မီးမႃးၼမ်ၼႃႇၶႃႈၼႆႉ တႆးႁဝ်း သုမ်းမိူင်းၶႄႇ သုမ်းမိူင်းတႆး သုမ်းပၼ်မိူင်းၶၢင်။ မိူဝ်ႈလဵဝ်မႃးထႅင်ႈၶႃႈဢေႃႈ ၵမ်းၼႆႉ ဝႃႈၵေႃႈဝႃႈ ယွၼ်းပလွင် ယွၼ်းပီႈၼႄဝႃႈ သူၸဝ်ႈဝႃႈ ပလွင်ၵေႃႈ ႁဝ်းမႃးယွၼ်းပီႈၼႄထႅင်ႈ ၵမ်းၼႆႉ တူၺ်းလူး၊ ပဢူဝ်းၵေႃႈ ယွၼ်းပီႈၼႄထႅင်ႈဝႃႈ တူၺ်းလူး။ ဢဝ် တႆးၸိူဝ်းၼႆႉ တေၵႂႃႇယူႇလႂ်ၼႆႉ။ ၼႆႉ ၸိူဝ်းၼႆႉၼႆႉ ဢမ်ႇဝူၼ်ႉၵေႃႈ လူဝ်ႇလႆႈဝူၼ်ႉၶႃႈ။ ၵွပ်ႈပိူဝ်ႈ ပိူၼ်ႈႁဵတ်းႁႂ်ႈႁဝ်းၶႃႈဝူၼ်ႉဢဝ် ဝၼ်းမိူဝ်ႈၼႆႉ။ ၵၢၼ်ငမ်းယဵၼ်ဝၼ်းမိူဝ်ႈၼႆႉၼႆႉ NCA ၼႆႉ ပဵၼ်သဵၼ်ႈတၢင်းၵႄႈလိတ်ႈၵၢၼ်မိူင်းလႄႈ ၵၢၼ်ငမ်းယဵၼ်။ ဢၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ ပီႈၼွင်ႉၵူၼ်းမိူင်းႁဝ်းၶဝ်။ ႁဝ်းၶႂ်ႈယႃႇပေဝႆႉမဝ်မၢင်လႃးလႃး။ ၵၢၼ်ငမ်းယဵၼ်ၼႆႉ ဝၼ်းမိူဝ်ႈၼႆႉ ပဵၼ်လွင်ႈငမ်းယဵၼ်ႁဝ်းၶႃႈ၊ ဢမ်ႇပႆႇၸႂ်ႈလွင်ႈငမ်းယဵၼ်ၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈတေၶိုၼ်ႈၶူဝ်လႆ ၵႂႃႇၸူးလွင်ႈငမ်းယဵၼ်ၶႃႈ ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလွင်ႈငမ်းယဵၼ်ယဝ်ႉၼႃႇ၊ ဢမ်ႇၸႂ်ႈၶႃႈၼႃႇ။ ၼႆႉသူၸဝ်ႈ ႁႂ်ႈပွင်ႇၸႂ်ဢိတ်းၼိုင်ႈ။ ႁဝ်းၶႃႈတေၶိုၼ်ႈၶူဝ်လႆ ၵႂႃႇၸူးလွင်ႈငမ်းယဵၼ်ၶႃႈ ဝၼ်းမိူဝ်ႈၼႆႉ။ တႃႇတေၶိုၼ်ႈၶူဝ်လႆ ၵႂႃႇၸူးလွင်ႈငမ်းယဵၼ်ၼႆႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်း ႁဵတ်းဢမ်ႇလႆႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈၵူႈၵေႃႉၶႃႈ၊ ပီႈၼွင်ႉၵူၼ်းမိူင်းႁဝ်းၶႃႈၵူႈၵေႃႉၼႆႉ လူဝ်ႇလႆႈဝူၼ်ႉၼႃႇ၊ လူဝ်ႇလႆႈၸွႆႈထႅင်ႈၶႃႈ ဝၼ်းမိူဝ်ႈၼႆႉ။ ၸွႆႈတီႈလႂ်လႃႇ။ ၵဝ်ၶႃႈလၢတ်ႈၼႄသူၸဝ်ႈ၊ သူၸဝ်ႈလူဝ်ႇလပ်းၽႃႉ လူဝ်ႇလပ်းပၢႆးဝူၼ်ႉၼႃႇ ဝၼ်းမိူဝ်ႈၼႆႉ။ မီးၶဵဝ်ႈၵေႃႈ လူဝ်ႇလပ်းၶဵဝ်ႈဢႃႈ၊ မီးၽႃႉၵေႃႈ လူဝ်ႇလပ်းၽႃႉ၊ မီးပၢႆးဝူၼ်ႉၵေႃႈ လူဝ်ႇလပ်းပၢႆးဝူၼ်ႉဢႃႈ။ ဢၢၼ်ႇလိၵ်ႈ ယႃႇပေၶၢတ်ႇသၢႆတႃ၊ ငဝ်းလၢႆး ယႃႇပေၶၢတ်ႇသၢႆတႃ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင် ႁဝ်းၶႃႈၼႆႉ ၶိုၼ်ႈဢုပ်ႇလူၺ်ႈၶူင်ႇၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ။ ပွႆးၼီႈလႃႇၶၢမ်ႇၵၢၼ်မိူင်းဢႃႈ ႁဝ်းၶႃႈပိုတ်ႇယဝ်ႉ။ မိူဝ်ႈဝၼ်းထီႉ 12 တေႃႇဝၼ်းထီႉ 16 ႁဝ်းၶႃႈပိုတ်ႇယဝ်ႉ။ တၢင်ႇၵေႃႈ ႁဝ်းၶႃႈတၢင်ႇၵႂႃႇယဝ်ႉ။ ဢၼ်ၼႆႉ တၢင်ႇတူဝ်မိူဝ်ႈၸိုင်ႈတႆးပတ်းပိုၼ်ႉၵၼ်လႄႈ တၢင်ႇၼႆႉ ႁဝ်းၶႃႈၶႂ်ႈလႆႈသင် ဢၼ်ဝႃႈၼၼ်ႉ ၸိူဝ်းၼၼ်ႉၼႆႉ ပၢင်ႁူပ်ႉထူပ်းၵၼ် ၸိူင်ႉဝၼ်းမိူဝ်ႈၼႆႉၼႆႉ ပေႃးဝႃႈ ပၢင်ဢုပ်ႇဢူဝ်းၵၢၼ်မိူင်းမၼ်း တူၵ်းၶိုင်ႈမႃးၼႆၼႆႉ ႁဝ်းၶႃႈတေလႆႈလူင်းသပ်းလႅင်းၼႄ ၵူႈဝဵင်း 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 ႁႂ်ႈၵူၼ်းမိူင်းတႆးႁဝ်းလႄႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇတင်းသဵင်ႈ ႁႂ်ႈႁပ်ႉႁူႉၶႃႈ။ ႁဝ်းတေဢမ်ႇႁဵတ်းမိူၼ်ၼင်ႇ လီႁူဝ်မၢႆပၢင်လူင် 1947 တီႈၽၢၼ်ႇမႃး။ လိၵ်ႈႁူဝ်မၢႆပၢင်လူင် 1947 တီႈၽၢၼ်ႇမႃးၼႆႉ ၸဝ်ႈၾႃႉၶဝ် ၵူၼ်းလူင်တႆးႁဝ်း ဢမ်ႇထၢမ်ၵၢင်ၸႂ်ၵူၼ်းမိူင်းဢီႈသင် တႅပ်းတတ်းၵႂႃႇ။ ပေႃးတႅပ်းတတ်းၵႂႃႇၵေႃႈ ႁဝ်းၶႃႈလႆႈၶၢမ်ႇဝၼ်းမိူဝ်ႈၼႆႉၶႃႈၼႃႇ။ သင်ဝႃႈႁဝ်းၶႃႈတူၵ်းလူင်းၵၢၼ်မိူင်းၽိတ်းထႅင်ႈၵမ်းၼႆႉ ပေႃးၼႆတႄႉ ၸိူဝ်ႉၸၢတ်ႈႁဝ်းၶႃႈၼႆႉ ဢမ်ႇမီးတၢင်းဢွၵ်ႇဢႃႈ။ တႃႇယိပ်းၵွင်ႈႁႂ်ႈလုၵ်ႉၽိုၼ်ႉၼႆၵေႃႈ တၢင်းမၼ်းတၼ်ၼႃႇ။ သူၸဝ်ႈဝႃႈ ဢမ်ႇၸႂ်ႈၵၢပ်ႈမၼ်းၼေႃႈ။ ပီႈၼွင်ႉမိူင်းၶၢင် မိူဝ်ႈၸူးၶဝ်ၶႃႈ ႁဝ်းၶႃႈၼႆႉ ထုၵ်ႇမၢၼ်ႈပေႉၵိၼ်ၵူၺ်း သမ်ႉၵႃႈထုၵ်ႇၶၢင်ပေႉၵိၼ်ထႅင်ႈၶႃႈၼႆႉ ႁဝ်းၶႃႈတေႁိုဝ်ဢွၵ်ႇ ႁႂ်ႈၸဝ်ႈၶဝ်မိူဝ်းၵႄႈၶႄပၼ်ႁဝ်း။ မိူဝ်ႈယွၼ်းတၢင်းၸွႆႈထႅမ်ၶဝ်ၶႃႈ ၶႃႈႁဝ်းၵေႃႈ ဢမ်ႇၸၢင်ႈဢဝ်သူင်ႇသိုၵ်းၶိုၼ်ႈမိူဝ်းၸူးၶဝ်ၼႃႇ၊ ၶႃႈႁဝ်းၵေႃႈ ဢဝ်ပၢႆးဝူၼ်ႉၼႆႉ ပၼ်မိူဝ်းၶဝ်ၼႃႇ။ ၵၢၼ်တေႃႇသူႈဢၼ်ဝႃႈၼၼ်ႉ ၶဝ်ဢဝ်ၼမ်ႉတၢႆတေႃႇသူႈၵေႃႈဢမ်ႇလႆႈ၊ ၶဝ်ဢဝ်သူပ်းႁဝ်းတေႃႇသူႈဢၼ်လဵဝ်ၵေႃႈဢမ်ႇလႆႈ၊ ၶဝ်ဢဝ်ၶွၼ်ႉဢဝ်မႆႉဢဝ်ၵွင်ႈတေႃႇသူႈဢၼ်လဵဝ်ၵေႃႈဢမ်ႇလႆႈ။ ၵၢၼ်တေႃႇသူႈ သူတေလႆႈၼႆႉ မီးသင်ဢႃႈ၊ သူလူဝ်ႇလႆႈၽွမ်ႉၵၼ်ၼႃႈ။ ပီႈၼွင်ႉတႆးမိူင်းၶၢင် တင်ႈလႄႈ ပႃႇတီႇၵၢၼ်မိူင်း ၵဝ်ၶႃႈဝၢင်းၶဝ်ဢႃႈ၊ သူတင်ႈလႄႈ ပႃႇတီႇၵၢၼ်မိူင်း၊ ၵေႃႈဢမ်ႇႁၼ်ၶဝ်တင်ႈၼႃႈ။ ဝႃႈတႆးၼမ်ၼႃႇ တင်ႈလႄႈ ပႃႇတီႇၵၢၼ်မိူင်း သူတင်ႈလႄႈ။ ႁဝ်းၶႃႈၸႂ်ယႂ်ႇႁူဝ်သိူဝ်၊ ႁူဝ်သိူဝ်ၵေႃႈ မိူဝ်းသူၼ်းတုမ်လႆႈမွၵ်ႈၵႃႈႁိုဝ်၊ ၸႂ်ယႂ်ႇသိူဝ်ပိူၵ်ႇ သိူဝ်ပိူၵ်ႇ မိူဝ်းၵႅတ်ႇၶႄၶဝ်လႆႈၵႃႈႁိုဝ်၊ ၵႅတ်ႇၶႄလႆႈၼႃႈ၊ ၵွပ်ႈပိူဝ်ႈမၼ်းၵႆ။ တႆးၼႂ်းမိူင်းၶၢင် ႁႂ်ႈမီးပႃႇတီႇၵၢၼ်မိူင်း တႆးပုၼ်ႈတႃႇမိူင်းၶၢင်လႄႈ တူင်ႉၼိုင်လႄႈ ၵၢၼ်မိူင်း ဢဝ်ၶႃႈဝႃႈပၼ်ၶဝ် ၵပ်းသၢၼ်ၵၼ်လႄႈ တင်းတႆး ၸိူင်ႉၼၼ်လႄႈ ႁဝ်းၶႃႈၽိတ်းပႅင်းၵၼ်လႄႈ ၵမ်းၼႆႉႁမ်ႉ မိူဝ်ႈပၢၼ်ၸဝ်ႈၶုၼ်သၢင်ႇတူၼ်ႈႁုင်းၼႆႉ တေႃႇသူႈၼႆႉ တႆးႁဝ်းဢမ်ႇၶႂ်ႈႁဵတ်းသိုၵ်း။ ၶၢင်ၼႆႉ မၼ်းႁဵတ်းသိုၵ်းဝႆႉ ၸဵမ်မိူဝ်ႈၼၼ်ႉယဝ်ႉၶႃႈလူး။ ၶုၼ်သၢင်ႇတူၼ်ႈႁုင်းၵေႃႈ သမ်ႉၸႂ်ယႂ်ႇၶဝ် ၶၢင်ႁႂ်ႈလႆႈမႃးဢဝ်ႁူမ်ႇလူမ်ႈမၼ်းၶႃႈလူး။ ပေႃးထိုင်ၵၢၼ်မိူင်းလႅၵ်ႈလၢႆႈမႃး ၶၢင်ဢဝ်တူင်ႉၼိုင်ၸွမ်းၵၢၼ်မိူင်းမိူဝ်ႈၼၼ်ႉၶႃႈၼႃႇ။ ပိူဝ်ႈငဝ်းလၢႆးသၢင်ႇထုၵ်ႇမႃး ႁဝ်းၶႃႈၵေႃႈ ၶႂ်ႈမီးပီႇၼီႇၶၢင် ၼႆၵေႃႈ ပိူၼ်ႈၵေႃႈၸိမ်သႂ်ႇမိူဝ်ႈၼၼ်ႉယဝ်ႉၶႃႈလူး။ ၼႆႉ ၶၢင်တေလႆႈဝၢင်းလႅပ်ႈၶႃႈ။ တႆးႁဝ်းၼႆႉ ၸႂ်လီၼႃႇၶႃႈလႄႈ လွင်ႈငမ်းယဵၼ်တိၵ်းတိၵ်းၶႃႈလႄႈ ၵၢၼ်ငမ်းယဵၼ်ၼၼ်ႉၶႃႈလႄႈ မႃးလၢတ်ႈၶုၼ်သၢင်ႇတူၼ်ႈႁုင်း ဢဝ်သိုၵ်းလွမ်ႉၶုၼ်သၢင်ႇတူၼ်ႈႁုင်း ၶုၼ်သၢင်ႇတူၼ်ႈႁုင်းၵေႃႈ မီးတၢင်းဢႃႈ ပၼ်ၵေႃႈပၼ်ၶဝ်ၸူးလႆႈ ၸၢင်ႈလၢတ်ႈယဝ်ႉ ၸီႉၼႄၵၼ်လႄႈ တေမီးပၢင်ၵုမ်ၼီႇလႃႇၶၢမ်ႇပၢင်လူင်ယူႇ မိူဝ်ႈၼၼ်ႉ သူတၢင်ႇလႄႈ ပၼ်ပၢႆးဝူၼ်ႉၼၼ်ႉၼႃႇ။ ၼႆၶႃႈ လွၵ်းသုမ်းႁဝ်းၶႃႈ။ ၼႆႉ သူၸဝ်ႈတူၺ်းၶိုၼ်းၶႃႈလႄႈ ပိုၼ်းဝႃႈ ၵဝ်ၶႃႈမႃးတႅင်ႇၼေႃႈ။ ဢၼ်ၼႆႉ ပွင်ႇဝႃႈ တႆးႁဝ်းၶႃႈ ဢမ်ႇတူင်ႉၼိုင်ၵၢၼ်မိူင်းၸွမ်း ၶိုတ်းတၼ်းငဝ်းလၢႆး ၽူႈယႂ်ႇမိူင်းဢင်းၵိတ်ႉၶဝ် မႃးဢုပ်ႉပိူင်ႇမိူင်းတႆး ပိူၼ်ႈၵေႃႈ ပၼ်ပၢႆးဝူၼ်ႉတၢင်းၼွၵ်ႈယူႇဝႃႈ တႆးသူၼႆႉ ဢုပ်ႉပိူင်ႇမိူင်း ပႆႇပေႉတူဝ်။ ႁဝ်းတေသွၼ်ပၼ်သူ ႁႂ်ႈသူပေႉတူဝ်ယဝ်ႉ ၸင်ႇၵွႆႈဢဝ်လွတ်ႈလႅဝ်းၵွၼ်းၶေႃ တီႈလင်လႄႈ ယႃႇပေၵွႆႈႁူမ်ႈမႃးၼႆဢေႃႈ။ မႃးယၢင်ႇလွၼ်ႉၵျွင်း ပျႃႉသၼ်ႇတႃႇ တီႈတွင်ႇၵျီး လူဝ်ႇလႆႈလွတ်ႈလႅဝ်းၵွၼ်းၶေႃၵမ်းလဵဝ်ဢႃႈ။ ၶဝ်ဢမ်ႇလူဝ်ႇလႆႈၵူဝ်လႃႈ ဢင်းၵိတ်ႉ ၶဝ်လူဝ်ႇႁူမ်ႈဢွင်ႇသၢၼ်း ဢဝ်လွတ်ႈလႅဝ်းၵွၼ်းၶေႃၵမ်းလဵဝ် ပျႃႉသၼ်ႇတႃႇပႅတ်ႈဢဝ်မႃး ၼႃႈ ပၢႆးဝူၼ်ႉမၢၼ်ႈ သႂ်ႇပဵၼ်ၸုမ်းလွၼ်ႉၵျွင်းတႆး တီႈဢၼ်ဢုပ်ႇပၢင်လူင်ၵေႃႈ ဢၼ်ဢုပ်ႇပၢင်ၵုမ်ၵေႃႈ ၸဝ်ႈၽႃႉၵေႃႈ ဢမ်ႇၸၢင်ႈႁႂ်ႈထဵင်ဢႃႈ။ ဢၼ်ၼၼ်ႉၶႃႈ လွၵ်းသုမ်းပိူၼ်ႈလဵၼ်ႈၵၢၼ်ပၢႆးမိူင်း ဝၼ်းၼၼ်ႉၵေႃႈ ႁူမ်ႈပဵၼ်မႃး လိၵ်ႈႁူမ်ႈမၢႆပၢင်လူင် ႁူမ်ႈဢွင်ႇသၢၼ်း ဢဝ်ၵႂႃႇ ၼင်ႇဝႃႈ ဢင်းၵိတ်ႉၵေႃႈ ဝၼ်းမိူဝ်ႈၼႆႉ ပိူၼ်ႈၵေႃႈ ဢမ်ႇၶႂ်ႈလၢတ်ႈၸွမ်းသင် ႁဝ်းဝႃႈသူလႄႈ တႆးႁႂ်ႈသူပေႉတူဝ်လႄႈ ၸွင်ႇၵႆႉဢဝ်လွၵ်းလႅဝ်းၵွၼ်းၶေႃလႄႈၼႆ သူဢမ်ႇထွမ်ႇႁဝ်းဢိူဝ်ႈ ပိူၼ်ႈၼၼ်ႉၶႂ်ႈဝႃႈၼႆၵေႃႈ ၵေႃႈပိူၼ်ႈလၢတ်ႈဢွၵ်ႇပၢၵ်ႇၵူၺ်းၼႃႇ။ ၼၼ်ႉၶႂ်ႈဝႃႈ ၽူႈၼမ်းသူၵမ်းၼႆႉ သူဢမ်ႇထွမ်ႇႁဝ်း ပိူၼ်ႈၼၼ်ႉၶႂ်ႈဝႃႈၼႆ ႁဝ်းႁူႉ ယူႇတဝ်ႈဝႃႈ ၸိူင်ႉၼႆၼႆႉ ပွင်ႇဝႃႈသင်လႃႇ ၸိူင်ႉၼႆ ပွင်ႇဝႃႈ ႁဝ်းၶႃႈဢမ်ႇမီးပၢႆးဝူၼ်ႉၵႂၢင်ႈၵႆလႄႈ ဝၢင်းၽႅၼ် မႁႃႇပွင်ၵၢၼ် ၸိူဝ်ႉၸၢတ်ႈႁဝ်းၶႃႈဝႆႉ ႁဝ်းၶႃႈဢမ်ႇမီးဝႆႉ။ ဢၼ်ၼႆႉပဵၼ် တေႃႈလဵဝ်ၵေႃႈ တေႃႈၼင်ႇၶႃႈ ဝၼ်းမိူဝ်ႈၼႆႉ သမ်ႉၶႃႈၵၢပ်ႈပၢၼ်ဝၼ်းမိူဝ်ႈၼႆႉ သမ်ႉၵၢပ်ႈမၼ်းၶိုၼ်ႈယႂ်ႇလိူဝ်သေမိူဝ်ႈၵၢပ်ႈပၢၼ် 47 ၶႃႈ။ 47 ၼႆႉ မီႇတီႇယႃႇမၼ်းၵေႃႈဢမ်ႇၼမ်၊ ထူဝ်းရသပ်းၼႆႉၵေႃႈဢမ်ႇမီး၊ ႁူႉၸႂ်ႈဝႃႈ ၶၢဝ်ႇငၢဝ်းၼႆႉၵေႃႈ ထိူင်းၼႃႇ ဢမ်ႇၸႂ်ႈငၢႆႈ။ မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇၶႃႈ ၵမ်းၼႆႉ ပၢႆးဝူၼ်ႉၵေႃႈ လၵ်းလႅမ်ၶိုၼ်ႈမႃး၊ ၶိူင်ႈၵေႃႈ ၶိုၵ်ႉၵၢဝ်ႈၶိုၼ်ႈမႃး။ ပေႃးႁဝ်းၶႃႈဝူၼ်ႉၽိတ်းပေႃးၼႆ တႅပ်းတတ်းၽိတ်းမႃးၵမ်းၼႆလႄႈ ၸိူဝ်ႉၸၢတ်ႈႁဝ်းၶႃႈၼႆႉ မီးတၢင်းဢွၵ်ႇႁဝ်းၶႃႈယဝ်ႉ။ ႁဝ်းတေလႆႈတၢင်းၼႅင်ၸႂ်ၵူၺ်းဢႃႈ။ ဢၼ်ၼၼ်ႉ သူၸဝ်ႈတွင်းဝႆႉ ဢဝ်ၶႃႈၽၢၵ်ႇပၼ်သူၸဝ်ႈဝၼ်းမိူဝ်ႈၼႆႉ။ ႁဝ်းၶႃႈယႃႇပေၼႅင်ၸႂ်ထႅင်ႈ ၵႂႃႇၶၢဝ်းတၢင်းၼႃႈ။ တိုၵ်ႉတၢင်းႁဝ်းၶႃႈ တႃႇလွတ်ႈလႅဝ်းၼႆႉ မၼ်းတိုၵ်ႉမီးယူႇ သူၸဝ်ႈဝႃႈ။ ဢဝ် တပ်ႉသိုၵ်းမၢၼ်ႈၼႆႉ မႃးယူႇၼႂ်းမိူင်းတႆးၼႆႉ သီႇတိူင်းၼႆႉ ၼမ်ၼႃႇၶႃႈၼႃႈ၊ ပဵၼ်သိုၵ်းဢသင်ႁဝ်းၶႃႈယဝ်ႉ ႁဝ်းယူႇတိုၵ်းပေႉမၼ်းလႃႇ။ မိူဝ်ႈၵႆႈၶဝ်ၶႃႈဝႃႈ မီးၵွင်ႈဢမ်ႇၸၢင်ႈယိုဝ်း၊ ပေႃးႁဝ်းၶႃႈမီးပၢႆးဝူၼ်ႉတႃႇတိုၵ်းမၼ်း။ ႁဝ်းၶႃႈယႃႇပေၵႂႃႇတူၺ်းသိုၵ်းၼမ်ၼၼ်ႉၵူၺ်း။ သိုၵ်းမၼ်းၵႃႈၶႂ်ႈၼမ်ၶႃႈယဝ်ႉ ပေႃးဝႃႈပီႈၼွင်ႉၵူၼ်းမိူင်းႁဝ်းဢမ်ႇလဵင်ႉၶဝ်ႈ ၶဝ်ဢမ်ႇၸၢင်ႈဢဝ်ၵိၼ်ၶဝ်ႈၵႃႈလႂ်။ သိုၵ်းမၼ်းၵႃႈၶႂ်ႈၼမ် မႃးယူႇၼႂ်းမိူင်းတႆးၼႆႉ မၼ်းမိူၼ်ႁႃႉ မိူၼ်မၢၵ်ႇႁိၼ်တေႃႇတူၵ်းၼမ်ႉဢႃႈ။ ပေႃးသိုၵ်းႁဝ်း ပေႃးၵူၼ်းမိူင်းႁဝ်းၽွမ်ႉၵၼ် မႃးယူႇၼႂ်းၵႄႈႁဝ်းၶႃႈလူး၊ ၵေႃႈဢမ်ႇၸႂ်ႈယူႇၼႂ်းၵႄႈမၼ်းၶႃႈလူး။ လွင်ႈၸႂ်ႈၶႃႈဢေႃႈၼႃႈ။ ပေႃးပိူၼ်ႈလွၵ်ႇႁဝ်းၵေႃႈ ႁဝ်းမီးႁူဝ်ၸႂ်ၵူဝ်ႁေ ပိူၼ်ႈလၢတ်ႈႁဝ်းၵေႃႈ ႁဝ်းၵႄႈ ႁဝ်းၵႄႈမႅၼ်ႈတႄႉၼႆ ဢၼ်ၼႆႉႁေ တႄႉၵႂႃႇဢႃႈ။ ၸဝ်ႈဝႃႈ ၵွပ်ႈပိူဝ်ႈၸိူင်ႉၼႆလႄႈ ၼင်ႇဝႃႈ ႁဝ်းၶႃႈလူဝ်ႇမီးပၢႆးဝူၼ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈယႃႇပေၵူဝ်ၵွင်ႈ၊ ယႃႇပေၵူဝ်ၶူဝ်းၶဵဝ်၊ ယႃႇပေၵူဝ်ၶူဝ်းလၢႆး။ သူၸဝ်ႈၵဝ်ႇ ႁဝ်းလီၵူဝ်ၼႆႉယင်းဢႃႈ၊ ႁူဝ်လႄႈပၢႆၵမ်ၼႆႉၶႃႈ ဝၼ်းမိူဝ်ႈၼႆႉ။ ပၢႆးဝူၼ်ႉၼႆႉ ပၢႆၵမ်ၼႆႉၶႃႈ။ ႁဝ်းၶႃႈလီၵူဝ်တူဝ်ၼႆႉၶႃႈ ဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈဢမ်ႇဝူၼ်ႉလီလီ ၵွပ်ႈၼႆလႄႈ ပၢႆးတိုၵ်းလူင်သီႇပၢႆးၼႆႉ ၵဝ်ၶႃႈၶႂ်ႈၽၢၵ်ႇၼႄသူၸဝ်ႈဝႃႈ ပၢႆးတိုၵ်းၸိူဝ်ႉၸၢတ်ႈ ႁဝ်းၶႃႈတေၵႄႈၶႄၸိူဝ်ႉၸၢတ်ႈႁဝ်း၊ ၽုၵ်ႇၽင်ၸိူဝ်ႉၸၢတ်ႈႁဝ်း။ ပၢႆးတိုၵ်းတၢင်းၵၢၼ်သိုၵ်း၊ သိုၵ်းဢၼ်ဝႃႈၼႆႉ မၼ်းမီးၼႃႈတီႈပုၼ်ႈၽွၼ်းဢီႈသင်၊ မၼ်းႁဵတ်းဢီႈသင်ပုၼ်ႈတႃႇၵူၼ်းမိူင်း။ ပၢႆးတိုၵ်းတၢင်းၵၢၼ်ပၢႆးမၢၵ်ႈမီး ႁဝ်းၶႃႈတေႁိုဝ် ပူၵ်းပွင်ဝၢၼ်ႈမိူင်းႁဝ်းလႄႈ ဢိူင်ႇယွင်းႁဝ်း ၼႃႈႁိူၼ်းတႃယေးႁဝ်း ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ်။ ပၢႆးတိုၵ်းတၢင်းလိၵ်ႈလၢႆး သႃႇသၼႃႇ ၽဵင်ႇငႄႈၽဵင်ႇထုင်း ၸိူဝ်းၼႆႉ ၶႂ်ႈႁႂ်ႈမီးၼႂ်းႁူဝ်ၸိူဝ်ႉၸၢတ်ႈႁဝ်းလႄႈ ဢွၼ်ၵၼ်ၽွမ်ႉႁူမ်ႈၵၼ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ။ ႁဝ်းသမ်ႉလူဝ်ႇၽုၵ်ႇၸႂ်ႁတ်းႁၢၼ်ႁဝ်း။ ႁတ်းႁၢၼ်ၵႃႈလႂ်။ မိူဝ်ႈလဵဝ် လိၵ်ႈတႆးၼႆႉ ပိူၼ်ႈသွၼ် ပၼ်သွၼ်ၼႂ်းႁူင်းႁဵၼ်းယဝ်ႉ။ ၶႂ်ႈႁႂ်ႈသူၸဝ်ႈႁတ်းႁၢၼ်ၼႆလႄႈ ႁူဝ်တႃႁူဝ်တၢင်း ၼႂ်းၵိဝ်ႇၸိူဝ်းၼႆႉ ၵူႈတီႈၵူႈတီႈၼႆႉ သႂ်ႇလိၵ်ႈတႆးဢိတ်းၶႃႈလူး။ ၸွင်ႇသူၸဝ်ႈတေႁတ်းႁၢၼ်ၼႃႇ။ ၼႆႉဢမ်ႇၽိတ်းၵူၼ်းမၢႆ၊ ၼႂ်း 2008 ၵေႃႈ ဢမ်ႇၽိတ်းၵူၼ်းမၢႆ။ ၵွပ်ႈပိူဝ်ႈ သွၼ်ၼႂ်းႁူင်းႁဵၼ်းၼႆႉဝႃႈ ႁဝ်းမႃးၸႂ်ႉတီႈႁိုဝ်လႃႇ၊ ႁဝ်းဢမ်ႇႁူႉလိၵ်ႈမၢၼ်ႈလူး။ သူၸဝ်ႈတေႃႇသူႈဢိတ်းၶႃႈလူး။ ဝဵင်းလႃႈသဵဝ်ႈၼႆႉ ၸဵဝ်းသိုၵ်းမႃးပၼ်ပၢႆးဝူၼ်ႉဝႃႈ ႁႂ်ႈသႂ်ႇလိၵ်ႈတႆး ၵူႈၵိဝ်ႇၵူႈငွၼ်း ၵူႈၸွၵ်းၵူႈၸဵင်ႇ လၢၼ်ႉၵႃႉတၢင်းၶၢႆတင်းသဵင်ႈ ႁႂ်ႈမီးလိၵ်ႈတႆးဝႃႈမႃးၼႆ သူၸဝ်ႈမႄးဢုပ်ႇၵၼ်ႁႂ်ႈလႆႈသႂ်ႇတူၺ်းၶႃႈလူး။ သင်ဝႃႈပိူၼ်ႈပၼ်တၢမ်ႇသူၸဝ်ႈၼႆ ၵဝ်ၶႃႈတေမႃးယူႇတႅၼ်းပိူၼ်ႈ ႁႃႉၼႃႇ။ ၵဝ်သူၸဝ်ႈတေႁတ်းၶႃႈ။ ၸိူဝ်းဢၼ်ႁတ်းယုၵ်ႉမိုဝ်းတူၺ်းလူး။ ဢေႃႈ မီး ပေႃးၼႆပဵၼ်ၵူၼ်းႁတ်းလၢႆလၢႆ ဢၼ်ယုၵ်ႉမိုဝ်းၼႆႉ ႁႃႉၼႃႇ။ ဢေႃႈ ၶႃႈၶႂ်ႈၽၢၵ်ႇၶေႃႈလိုၼ်းသုတ်းၼႃႇ ပၢႆးတိုၵ်းလူင်သီႇပၢႆးၼႆႉ ၶႂ်ႈႁႂ်ႈၽုၵ်ႇၽင်ၼႂ်း ဢွၵ်းဢေႃႁူဝ်ၸႂ်သူၸဝ်ႈ ႁႂ်ႈမီးပၢႆးဝူၼ်ႉႁင်းၽႂ်ႁင်းမၼ်း။ ယဝ်ႉၵေႃႈ ႁႂ်ႈမီးလိၵ်ႈတႆး တိတ်းဝၢၼ်ႈ တိတ်းႁိူၼ်း တိတ်းတၢင်း တိတ်းလၢၼ်ႉၵႃႉ တၢင်းၶၢႆ တင်းသဵင်ႈ။ မႂ်ႇသုင်ၶႃႈ။ ယွၼ်းတုင်းတၵ်ႉမႂ်ႇသုင်ၵၼ်တင်းသဵင်ႈၶႃႈ။ သူၶဝ်ပႆႇလႆႈလၢတ်ႈၵႂၢမ်း ယွၼ်းဝႆႈသႃၵၼ်တေႃးၵုင်ႇၽြႃးတြႃးသင်ႇၶႃႇၸဝ်ႈလႄႈ။ ယဝ်ႉ ၼပ်ႉထိုဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈမီးပုၼ်ႈၽွၼ်းတင်းသဵင်ႈလႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၵူႈၵေႃႉတင်းသဵင်ႈၶႃႈ။ ဢွၼ်တၢင်းသုတ်း ၶႃႈယွၼ်းၵပ်းသိုပ်ႇတူဝ်ဢိတ်းၼိုင်ႈ။ ၸိူဝ်းၵမ်ႈၽွင်ႈ ဢၼ်မႃးတေႁူႉၸၵ်းၶႃႈတင်းၼမ်ၵေႃႈ တေပႃးတင်းၼမ်ယူႇ ယုမ်ႇယမ်ၸိူင်ႉၼႆၶႃႈ။ ၶႃႈၸိုဝ်ႈဢုမ်ႇၶိူဝ်း မိူဝ်ႈတၢင်းၼႆႉပဵၼ် ၽူႈၵွၼ်းလုမ်းပွင်ၵၢၼ်ၵူႈလွင်ႈလွင်ႈ ၼႂ်းမုၵ်ႉၸုမ်း SNA ၸုမ်းၸဝ်ႈၵၢၼ်းယွတ်ႈ တီႈၶႆးသိမ်ႇၶႃႈ။ ၵမ်းၼႆႉ ၵဵဝ်ႇလူၺ်ႈမုၵ်ႉၸုမ်းႁဝ်းၶႃႈ RCSS ၶဝ် တႃႇႁူမ်ႈၵၼ်ပူၵ်းပွင်ဝၢၼ်ႈမိူင်းၵႂႃႇမိူဝ်းၼႃႈ ဢဝ်လၢႆးၵတ်းယဵၼ်ႁေ တေတိုၵ်းဢဝ်သုၼ်ႇလႆႈၶွင်ႁဝ်း ၸိူဝ်ႉၸၢတ်ႈၽႅၼ်ႇလိၼ်ၸိုင်ႈမိူင်းတႆးႁဝ်းၼႆၼၼ်ႉႁေလႄႈ ၸင်ႇလႆႈႁူမ်ႈမိုဝ်းၵိုတ်းတိုၵ်းၵၼ်တင်းလူင်ပွင်ၸိုင်ႈမႃး။ ပေႃးဝႃႈႁူမ်ႈမိုဝ်းၵၼ် ဢဝ်လွင်ႈငမ်းယဵၼ်ႁေလႄႈ တေပူၵ်းပွင်ဝၢၼ်ႈမိူင်းၼႆၵေႃႈ မၼ်းတေလႆႈမီးလွင်ႈၵပ်းသၢၼ်ၵၼ် ၵူႈၽၢႆႇၽၢႆႇ ၵူႈတၢင်းတၢင်း။ ၼႆၸင်ႇဝႃႈ ယူႇတီႈမုၵ်ႉၸုမ်းငဝ်ႈငုၼ်းႁဝ်းၶႃႈ တမ်းလူင်းမႃး ႁဝ်းၶႃႈလႆႈပိုတ်ႇၽုၺ်ႇ လုမ်းၵပ်းသၢၼ်ၵူၼ်းမိူင်းၼႆႉ မိူဝ်ႈလဵဝ်မီးဝႆႉတီႈတူၼ်ႈတီးၶႃႈ။ ၶႃႈလႆႈသိုပ်ႇဢဝ်ပုၼ်ႈၽွၼ်း ၽူႈၸတ်းၵၢၼ်လုမ်းၵပ်းသၢၼ်ၵူၼ်းမိူင်းတီႈတူၼ်ႈတီး။ လုမ်းၵပ်းသၢၼ်ၵူၼ်းမိူင်းၶႃႈၼႆႉ မိူဝ်ႈလဵဝ်တီႈၵျွၵ်ႉမႄးၵေႃႈမီးဝႆႉၶႃႈ။ လိူဝ်သေၼၼ်ႉ ၵူႈတီႈတီႈၵေႃႈ တၢင်တူဝ်ၵပ်းသၢၼ်ၼႆႉတႄႉ ႁဝ်းၶႃႈမီးဝႆႉၵူႈဝဵင်းဢေႃႈၶႃႈ။ ၵူၺ်းၵႃႈ ႁႂ်ႈဢွၵ်ႇၸိုဝ်ႈဝႃႈပဵၼ်လုမ်းၼႆႉ ပိုတ်ႇဝႆႉတႄႉပႆႇမီး။ ဢၼ်ၼႆႉၵေႃႈ မီးတီႈပေႃႈမႄႈၵူၼ်းမိူင်းႁဝ်းၶႃႈၶဝ်တင်းသဵင်ႈ။ ပေႃးယူႇတီႈပေႃႈမႄႈၵူၼ်းမိူင်း မုင်ႈမွင်းႁပ်ႉႁွင်းၼႆႉတႄႉ ႁဝ်းၶႃႈတေပိုတ်ႇၵႂႃႇထႅင်ႈၵူႈဝဵင်းဝဵင်းၵွၼ်ႇၶႃႈ။ ၸွင်ႇႁပ်ႉႁွင်းႁူမ်ၸူမ်းၶႃႈ။ ဢေႃႈ ပေႃးၵူၼ်းမိူင်းႁဝ်းၶႃႈႁပ်ႉၶၢမ်ႇၼႆ ႁဝ်းၶႃႈတေမီးယိူင်းဢၢၼ်းၵႂႃႇ ပိုတ်ႇၵႂႃႇထႅင်ႈၵူႈဝဵင်းယူႇ။ ၵွပ်ႈၼႆ ၶႃႈတေၶႂ်ႈလၢတ်ႈၼႄ လွင်ႈၵၢၼ်လုမ်းၵပ်းသၢၼ်ႁဝ်းၶႃႈ မီးၸိူင်ႉႁိုဝ်လၢႆၼႆ ၼိုင်ႈၼႆႉ ႁဝ်းၶႃႈ ၵပ်းသၢၼ်ၶဝ်ႈဢွၵ်ႇ ၵူၼ်းမိူင်းလႄႈ ယူႇတီႈမုၵ်ႉၸုမ်းႁဝ်းၶႃႈ ငဝ်ႈၸိုင်ႈ ႁႂ်ႈပေႃးမီးလွင်ႈၵပ်းၵၢႆႇ လွင်ႈၶွင်ႉၶမ် ၶႂ်ႈတွင်ႈထၢမ် ၶႂ်ႈၶဝ်ႈဢွၵ်ႇ ၵပ်းသိုပ်ႇၵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈလႆႈယူႇတီႈလုမ်းႁေ ယူႇပၼ်ၼႂ်းဝူင်ႈၵၢင်မၼ်း ၸွႆႈၵပ်းသၢၼ်ပၼ်ၼႂ်းတီႈမုၵ်ႉၸုမ်းလႄႈ ၵူၼ်းမိူင်း တင်းသဵင်ႈ ၼႆႉဢၼ်ၼိုင်ႈၶႃႈၼေႃႈ။ သိုပ်ႇသေ ၶၢဝ်းမၢႆႁႃႈ ၸဝ်ႈၸၢႆးဢူး ၽူႈၸတ်းၵၢၼ် လုမ်းၵပ်းသၢၼ် လူင်ပွင်ၸိုင်ႈ တူၼ်ႈတီး မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈဢေႃႈ။ ၽူႈၸတ်းၵၢၼ် လုမ်းၵပ်းသၢၼ် လူင်ပွင်ၸိုင်ႈ တူၼ်ႈတီး ၸဝ်ႈၸၢႆးဢူးႁဝ်းၶႃႈ ၶႅၼ်းတေႃႈ မွၵ်ႇလၢတ်ႈၶေႃႈၵႂၢမ်းပၼ်သေၵမ်းၶႃႈဢေႃႈ။ သုင်တင်းသဵင်ႈၶႃႈ။ တီႈၶႃႈႁဝ်းပဵၼ်ၸၢႆးဢူးၼႆၶႃႈဢေႃႈ။ ၶႃႈႁဝ်း လႆႈပုၼ်ႈၽွၼ်းတီႈလုမ်းၵပ်းသၢၼ် တူၼ်ႈတီးၶႃႈ။ မိူဝ်ႈၵႆႈ ၸဝ်ႈဢုမ်ႈၶိူဝ်းၵေႃႈဝႃႈ ပဵၼ်လုမ်းၵပ်းသၢၼ်တူၼ်ႈတီး၊ ၶႃႈႁဝ်းၵေႃႈဝႃႈ ပဵၼ်လုမ်းၵပ်းသၢၼ်တူၼ်ႈတီးၼႆ ယႃႇပေၵႂၢင်ၸႂ်ၶႃႈၼေႃႈ။ ၼႃႈတီႈၸဝ်ႈဢုမ်ႈၶိူဝ်းႁဝ်းၶဝ် ဢဝ်ပုၼ်ႈၽွၼ်းဝႆႉၼၼ်ႉ ပဵၼ်လုမ်းၵပ်းသၢၼ်ၵူၼ်းမိူင်းၼႆၶႃႈ။ တီႈၶႃႈႁဝ်းတႄႉ ပဵၼ်လုမ်းၵပ်းသၢၼ်ၼေႃႈ လူင်ပွင်ၸိုင်ႈမၢၼ်ႈၼႆၶႃႈ။ လုမ်းၵပ်းသၢၼ်လူင်ပွင်ၸိုင်ႈမၢၼ်ႈ တင်ႈဝႆႉတီႈ တူၼ်ႈတီးၶႃႈၼေႃႈ။ ဝႃႈတီႈလုမ်းၵပ်းသၢၼ်လူင်ပွင်ၸိုင်ႈမၢၼ်ႈၼႆႉၼႆ ႁဝ်းၶႃႈမီးဝႆႉၸဵတ်းလုမ်းၶႃႈ။ ႁဝ်းၶႃႈမီးဝႆႉၸဵတ်းလုမ်း။ ၼိုင်ႈၼႆႉ ၸင်ႇၶႃႈဝႃႈၼေႃႈ တူၼ်ႈတီးၼေႃႈ၊ သွင်ၼႆႉပဵၼ်ၶူဝ်လမ်ၶႃႈၼေႃႈ၊ သၢမ်ၼႆႉပဵၼ်မိူင်းပၼ်ႇၶႃႈၼေႃႈ၊ သီႇၼႆႉပဵၼ်မိူင်းတူၼ်၊ ႁႃႈၼႆႉပဵၼ် တီႈတႃႈၶီႈလဵၵ်း၊ ႁူၵ်းၼႆႉပဵၼ်ၵဵင်းတုင်၊ ၸဵတ်းၼႆႉပဵၼ်တီႈလုမ်းၵပ်းသၢၼ်ပၢႆးမၢၵ်ႈမီး တီႈမူႇၸေႊၼႆၶႃႈၼေႃႈ။ ၶႃႈဝႃႈ မီးလုမ်းၵပ်းသၢၼ်ၼေႃႈ ၸဵတ်းလုမ်း ၸဵတ်းတီႈၶႃႈ။ ၼႂ်းၵမ်ႈၼမ်ၼႆႉ ႁဝ်းၶႃႈၼေႃႈ တင်ႈၸိူဝ်းၼၼ်ႉၼႆႉ လုမ်းၵပ်းသၢၼ်ၼႆႉ မၼ်းတေၵႂႃႇမီးတီႈ မိူၼ်ၸိူင်ႉဢၼ်မီးတိူင်းၼၼ်ႉၶႃႈၼေႃႈ တိူင်းသိုၵ်း မိူၼ်ၸိူင်ႉတီႈတူၼ်ႈတီးၵေႃႈ မီးတိူင်းသိုၵ်းမၢၼ်ႈၼေႃႈ ယပၶ ၶႃႈၼႃႇ။ မိူၼ်ၸိူင်ႉၶူဝ်လမ်မိူဝ်ႈၼႆႉၵေႃႈ မီးတိူင်းသိုၵ်းမၢၼ်ႈၼေႃႈ ယလၶ ၼႆၶႃႈၼေႃႈ။ ၶဝ်ဝႃႈ ဢၼ်ပႆႇမီး ဢၼ်တီႈတိူင်းၼႆႉတႄႉၼေႃႈ မီးတီႈလႃႈသဵဝ်ႈၼႆႉၶႃႈ ဢၼ်ႁဝ်းၶႃႈပႆႇမီးတီႈလုမ်းၵပ်းသၢၼ် ဢၼ်ပဵၼ်တီႈတိူင်း။ တၢင်းၵဵင်းတုင်ၼႆႉၵေႃႈ မၼ်းပဵၼ်ၼေႃႈ ပဵၼ်တြိၵၼ်ႇတႆးၼၼ်ႉၶႃႈၼႃႇ ၶဝ်ဝႃႈပဵၼ်တီႈတၢင်းပွတ်းဢွၵ်ႇၼေႃႈ ၶဝ်ဝႃႈမီး တီႈလုမ်းတီႈၵဵင်းတုင်။ မိူၼ်ၸိူင်ႉၼင်ႇ မိူင်းတူၼ်လႄႈသင် မိူင်းပၼ်ႇလႄႈသင်ၼႆႉ ၵွပ်ႈပိူဝ်ႈမၼ်းမီး စၵၶ လႄႈသင် မီးပျူႇႁႃႇၼေႃႈ တီႈဢၼ်သိုၵ်းႁဝ်းၶႃႈတုင်းၼိုင်ၸိူဝ်းၼၼ်ႉလႄႈသင်ၼႆႉ ႁဝ်းၶႃႈလႆႈပိုတ်ႇလုမ်းၼေႃႈ ႁႂ်ႈၵပ်းသၢၼ်ၼေႃႈ ဢၼ်ႁဝ်းၶႃႈလုမ်းၵပ်းသၢၼ်ဝႆႉၼႆႉ ၵပ်းသၢၼ်ပၼ်ၵၼ် တင်းဢၼ် တင်း ႁႂ်ႈမၼ်းပၼ်ႁႃတင်းသိုၵ်းမၢၼ်ႈၼေႃႈ တင်းတပ်ႉမတေႃႇလႄႈ ၼႂ်းသိုၵ်းႁဝ်းၶႃႈၼေႃႈ ၵပ်းသၢၼ်တီႈလုမ်းၵပ်းသၢၼ်ႁဝ်းၶႃႈၵေႃႈ ယႃႇပေႁႂ်ႈလႆႈမီးလွင်ႈ ၼေႃႈ ယႃႇပေႁႂ်ႈလႆႈမီးပၼ်ႁႃၵၼ် ယႃႇပေပၢင်တိုၵ်းၵၼ်ၼႆၵေႃႈ ၼေႃႈ ယႃႇပေႁႂ်ႈလႆႈပဵၼ် ပေႃးပဵၼ်ၼႆၵေႃႈ ႁႂ်ႈလိူၵ်ႈဢေႇမၢင်ၵၼ်ၵေႃႈ လီၵႃႈၼၼ်ႉၼႆၶႃႈ။ ပဵၼ်ဝႃႈ တီႈလုမ်းၵပ်းသၢၼ်ႁဝ်းၶႃႈၼေႃႈ ၵပ်းသၢၼ်ပၼ်ၶႃႈၼေႃႈ။ ပုၼ်ႈၽွၼ်းလုမ်းၵပ်းသၢၼ်ႁဝ်းၶႃႈၼႆႉၼေႃႈ မၼ်းတေမီးဝႆႉဝႃႈ ၼႃႇ ပုၼ်ႈၽွၼ်းတီႈလုမ်းၵပ်းသၢၼ်ၼေႃႈ လူင်ပွင်ၸိုင်ႈၼႆႉ ၵဵဝ်ႇလူၺ်ႈလွင်ႈ ၵၢၼ်ဢုပ်ႉပိူင်ႇၼႃႇ ၵၢၼ်ဢုပ်ႉပိူင်ႇ ပေႃးဝႃႈၵဵဝ်ႇလူၺ်ႈဢၼ် ဢုပ်ႉၶျူဝ်ႉယေးၼေႃႈ ၵိတ်ႉၸၼႆႉ ဝႃႈၵဵဝ်ႇလူၺ်ႈလွင်ႈၵၢၼ်ဢုပ်ႉပိူင်ႇ ၵဵဝ်ႇလူၺ်ႈလွင်ႈၼေႃႈ တပ်ႉပၢႆးသၢႆယႃႇၼႆႉ ၵဵဝ်ႇလူၺ်ႈလွင်ႈၵၢၼ်တပ်ႉၸိူဝ်းၼႆႉၼေႃႈ မၼ်းတေၵဵဝ်ႇပႃးၼႂ်းၵၢၼ်တီႈလုမ်းၵပ်းသၢၼ်ႁဝ်းၶႃႈၶႃႈၼေႃႈ။ ထႅင်ႈ ၵဵဝ်ႇလူၺ်ႈလွင်ႈ ၼႃႈႁိူၼ်းတႃယေးၼေႃႈ ၵူၼ်းၼႂ်းၼေႃႈ သိုၵ်းႁဝ်းၶႃႈၼႃႇ ၸိူဝ်းၼႆႉလႄႈသင်ၼႃႇ ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ၵဵဝ်ႇလူၺ်ႈလွင်ႈၵၢၼ်ၼႃႇ ၾိင်ႈၵူၼ်း ၵၢၼ်လူႇမူႉယေးၼေႃႈ ၵႃႈတီႈၶုၼ်မုၼ်းၶိုၼ်ႈယႂ်ႇ ၸိူဝ်းၼႆႉလႄႈသင်ၼေႃႈ ထႅင်ႈ တႃႇတေၵပ်းသိုပ်ႇတင်း ၸုမ်းပႃႇတီႇ ၸုမ်းၵၢၼ်မိူင်းၼေႃႈ ၼႆႉၼႆႉ ပႃႇတီႇၸိူဝ်းၼႆႉလႄႈသင်ၼႆၶႃႈ။ ထႅင်ႈတွၼ်ႈသွင်ၼႆႉ လုမ်းၵပ်းသၢၼ်ႁဝ်းၼႆႉ ၼင်ႇႁိုဝ်ဝႃႈ တင်းတပ်ႉမတေႃႇ တင်းသိုၵ်းမၢၼ်ႈလႄႈသင် ၼႂ်းႁဝ်းၶႃႈၼႆႉ ယႃႇပေႁႂ်ႈပဵၼ်ၵၢၼ်သိုၵ်းၵၼ် လူဝ်ႇၵဵဝ်ႇလွင်ႈၵႄႈၶႆလွင်ႈၵၢၼ်သိုၵ်း ႁႂ်ႈမၼ်းၵပ်းသိုပ်ႇၵၼ် ႁႂ်ႈမၼ်းၶိုတ်းတၼ်းၼႆၶႃႈၼေႃႈ။ တွၼ်ႈသၢမ် မၼ်းၵပ်းသိုပ်ႇပၼ်လွင်ႈၶၢဝ်းတၢင်း လွင်ႈဢၼ်ၵႂႃႇမႃးပႆ ၶၢဝ်းတၢင်းၵူၼ်းလူင်ႁဝ်းၶႃႈလႄႈသင် ၼႂ်းသိုၵ်းႁဝ်းၵႂႃႇမႃးပႆလႄႈသင်ၼႆ ၵပ်းသိုပ်ႇၵပ်းသၢၼ်ပၼ်။ တွၼ်ႈသီႇၼႆႉ ႁႂ်ႈပဵၼ်ထိင်းသိမ်း ၵဵဝ်ႇလွင်ႈ ဢၼ်ႁဝ်းၶႃႈတူၵ်းလူင်းၵၼ်တင်း NCA လႄႈသင် သွင်ပႃႈသွင်ၽၢႆႇ ၶေႃႈလႆႈၸႂ်တူၵ်းလူင်းၵၼ်တင်းသိုၵ်းမၢၼ်ႈလႄႈ သိုၵ်းလူင်ပွင်ၸိုင်ႈလႄႈ ႁဝ်းဝႃႈလူင်ပွင်ၸိုင်ႈၶႃႈၼေႃႈ တႄႉဝႃႈသိုၵ်းၶႃႈၼႃႇ လူင်ပွင်ၸိုင်ႈလႄႈၼေႃႈ ၼႂ်းႁဝ်းၶႃႈ ဢၼ်ၶေႃႈတူၵ်းလူင်းၵၼ်ၸိူဝ်းၼႆႉၼေႃႈ ထိင်းသိမ်းလွင်ႈၶေႃႈတူၵ်းလူင်းၸိူဝ်းၼႆႉၼႃႇၶႃႈ။ တွၼ်ႈႁႃႈၼႆႉ ၵပ်းသိုပ်ႇတႃႇမၼ်း ၸူးယိင်းၵွင်ႈၵၢင်ႇလႄႈသင်ၼေႃႈ ၸုမ်းလုမ်းလူင်ပွင်ၸိုင်ႈလႄႈသင် ၵပ်းသိုပ်ႇၵပ်းသၢၼ်ၵၼ်တင်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင် ၸုမ်း NGO ၶႃႈလႄႈသင် ၸုမ်းဢၼ်ၽွင်းတၢင်ၼွၵ်ႈမိူင်းၸိူဝ်းၼႆႉလႄႈသင်ၼႆ ဝႃႈလုၵ်ႉတီႈလုမ်းၵပ်းသၢၼ်ႁဝ်းၶႃႈၼေႃႈ ၵပ်းသိုပ်ႇၵပ်းသၢၼ်ပၼ် မီးပုၼ်ႈၽွၼ်းၼေႃႈ ႁႃႈၶေႃႈၼႆၶႃႈ။ ဝႃႈတီႈ ၵွပ်ႈပိူဝ်ႈ ၶၢဝ်းယၢမ်းမၼ်းလႄႈသင်ၼေႃႈ ၵွပ်ႈပိူဝ်ႈဢၼ်တေမီးသိုပ်ႇထႅင်ႈပႃႈလႄႈသင်ၼႆ ၶၢဝ်းၼေႃႈ ဢူဝ်းသပ်းလႅင်းၼႄ ၵဵဝ်ႇလူၺ်ႈၼႃႈၵၢၼ်ပုၼ်ႈၽွၼ်း လုမ်းၵပ်းသၢၼ်ၼေႃႈ လူင်ပွင်ၸိုင်ႈမၢၼ်ႈႁဝ်း မၢၼ်ႈၼေႃႈ မီးၼင်ႇၼႆၶႃႈ။ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈၸၢႆးႁဝ်းယႂ်ႇၼမ်ယူႇၶႃႈ။ သိုပ်ႇၵႂႃႇထႅင်ႈ ၶၢဝ်းမၢႆ 6 ၽိတ်ႈပၢင်းဢဝ် ၸဝ်ႈၸၢႆးမိူင်းႁဝ်းၶႃႈ ၽူႈၵွၼ်းႁွင်ႈၵၢၼ်လူင် ၽၢႆႇပိုၼ်ၽၢဝ်ႇ မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈ။ ၶႃႈ မႂ်ႇသုင်ၶႃႈ။ ၶဝ် ၸိုဝ်ႈၸၢႆးမိူင်းၼႆၶႃႈ ယွၼ်းတူင်ႉတၵ်ႉမႂ်ႇသုင် ၶိုၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ပုၼ်ႈၽွၼ်း ယူႇတီႈၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တႄႉၵေႃႈပဵၼ် ၽူႈၸတ်းၵၢၼ် ႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇ။ ၽၢႆႇပိုၼ်ၽၢဝ်ႇၼႆၵေႃႈ ဝႃႈၵႂၢမ်းတႆးႁဝ်းၶႃႈၵေႃႈ တေပဵၼ်ပဵၼ်ၸႃႉ ၵႂၢမ်းမၢၼ်ႈၵေႃႈ တေပဵၼ်ပဵၼ်ၸႃႉဢီးၼၼ်ႉၶႃႈၼေႃႈ။ တွၼ်ႈတီႈၼႆႈ ၶဝ်ၶႂ်ႈ ၸွမ်းၼင်ႇပုၼ်ႈၽွၼ်းလႄႈသင် ၸွမ်းၼင်ႇဢၼ်ႁဝ်းၶႃႈ ၼၢၼ်းၼၢၼ်း ၸင်ႇလႆႈႁူပ်ႉထူပ်းၵၼ်လႄႈသင် ၶဝ်တေမႃးသပ်းလႅင်းၼႄ ပုၼ်ႈတႃႇၼႃႈၵၢၼ်ႁဝ်းၶႃႈ ဢိတ်းဢီႈၵူၺ်း။ ယွၼ်ႉပိူဝ်ႈသင်ၼႆ ဢိင်ၼိူဝ်ၸွမ်းလူၺ်ႈ ႁဝ်းၶႃႈ လႆႈတူင်ႉၼိုင်မႃး လႆႈတူင်ႉၼိုင်မႃးၸွမ်း ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶဝ်ၵေႃႈလႆႈတူင်ႉၼိုင်ပႃးၸွမ်း ၼႂ်းၵၢၼ်ဢုပ်ႇဢူဝ်း လွင်ႈငမ်းယဵၼ်တင်း ၸုမ်းလူင်ပွင်ၸိုင်ႈမၢၼ်ႈၶဝ် မိူဝ်ႈပူၼ်ႉမႃး။ ယဝ်ႉၵေႃႈ ၵၢၼ်ႁဝ်းၶႃႈ ၵၢၼ်ပိုၼ်ၽၢဝ်ႇႁဝ်းၶႃႈလႄႈသင် ၵၢၼ်ဢၼ်ႁဝ်းၶႃႈ လႆႈမႃးႁူပ်ႉထူပ်းၵၼ်တင်းၵူၼ်းမိူင်းလႄႈသင် ႁဝ်းၶႃႈၵေႃႈမီးဢေႇ ယဝ်ႉၵေႃႈ ၵမ်ႈၽွင်ႈၵေႃႈ တေငိၼ်းယူႇ ၶဝ်လူင်းလၢႆးမိုဝ်း NCA ၵႂႃႇဝႃႈ ၵမ်ႈၽွင်ႈဝႃႈ ၶဝ်လူင်းလၢႆးမိုဝ်း Code of Conduct CO DOC ဝႃႈဝႃႈ မိူဝ်ႈလႂ်ႁဵတ်းသင် ယွၼ်ႉပိူဝ်ႈသင်လႄႈ လူင်းလၢႆးမိုဝ်း မုၵ်ႉၸုမ်းႁဝ်းၶႃႈ ႁဵတ်းၵႂႃႇၸိူဝ်းၼႆႉ ဢၼ်ဝႃႈၼၼ်ႉ မၢင်ၽဝ်ႇၵေႃႈ တေပႆႇတႅင်ႈလႅင်းၵေႃႈ တေမီး။ ယွၼ်ႉပိူဝ်ႈၼၼ်လႄႈ ႁဝ်းတေဢဝ်လွင်ႈတၢင်းၸိူဝ်းၼၼ်ႉႁေ ႁႂ်ႈမႃးတေႃႉတႆႇၶႆႈၼႄ သပ်းလႅင်းၼႄၵေႃႈဝႃႈ ပႃးၽွင်ႈၼိုင်ႈၶႃႈ။ ၼႂ်းၼႃႈၵၢၼ် ၽၢႆႇပိုၼ်ၽၢဝ်ႇၶႃႈ ဢၼ်ၶႃႈလႆႈႁပ်ႉဢဝ်ပုၼ်ႈၽွၼ်း ပဵၼ်ၽူႈၸတ်းၵၢၼ် ႁဝ်းၶႃႈၵုမ်းဝႆႉယူႇ သိုဝ်ႇတင်းမဵဝ်းသီႇမဵဝ်းၶႃႈ။ သိုဝ်ႇဢၼ်ဝႃႈၼၼ်ႉ ပဵၼ်ၵၢၼ်မီႇတီႇယႃႇသီႇဢၼ်။ ၼိုင်ႈၵေႃႈ ႁဝ်းၶႃႈပိုတ်ႇဝႆႉဝႅပ်ႉသၢႆႉ taifreedom.com ၼႃႇ မီးယူႇသီႇၽႃႇသႃႇ ၽႃႇသႃႇဢင်းၵိတ်ႉ ၽႃႇသႃႇတႆး ၽႃႇသႃႇမၢၼ်ႈ ၽႃႇသႃႇၶႄႇ ၼႆၶႃႈ။ ၵမ်ႈၽွင်ႈၵေႃႈ တေယၢမ်ႈၶဝ်ႈတူၺ်း ၵမ်ႈၽွင်ႈၵေႃႈ တေပႆႇယၢမ်ႈၶဝ်ႈတူၺ်းၵေႃႈ တေမီး။ ဢၼ်ၼႆႉၵေႃႈ ၽိတ်ႈမွၵ်ႇၶဝ်ႈတူၺ်းၶႃႈ။ ယဝ်ႉၵေႃႈ ႁဝ်းၶႃႈတေမီး ပပ်ႉလိၵ်ႈသိုဝ်ႇ ဢၼ်ၽိမ်းၼႆႉ တႆးလွတ်ႈလႅဝ်း ပပ်ႉတႆးလွတ်ႈလႅဝ်းၼႆႉ ၵမ်ႈၽွင်ႈၵေႃႈ တေယၢမ်ႈႁၼ်မႃး။ လင်လင်ၼႆႉၵေႃႈ ဝၢႆးသေႁဝ်းမႃးဢွၵ်ႇသိုဝ်ႇဢၼ်ၽိမ်းထႅင်ႈ သဵင်သၼ်လွႆ ဢၼ်ဝႃႈၼၼ်ႉၵေႃႈ တေလႆႈႁၢင်ႇၵႂႃႇဢိတ်းၼိုင်ႈ။ ၸိူင်ႉၼႆၼႆၵေႃႈ ႁဝ်းၵေႃႈလႆႈႁဵတ်းမႃး။ ထႅင်ႈဢၼ်ၼိုင်ႈၼႆၵေႃႈ ႁဝ်းၵေႃႈမီးဝႆႉ ႁူင်းပွႆႇသဵင် FM ၼိူဝ်လွႆႁဝ်းၶႃႈ တၢင်းၼႆႉတႄႉ ယင်းတေပႆႇထိုင် 103 မႅၵ်ႉၵႃႇႁၢတ်ႉၼႆႉ ႁဝ်းၶႃႈပိုတ်ႇဝႆႉ ႁူင်းပွႆႇသဵင်ႁဝ်းၶႃႈ တီႈငဝ်ႈၸိုင်ႈလွႆတႆးလႅင်း။ သိုဝ်ႇဢၼ်ၼႆႉဢၼ်ၼိုင်ႈ ႁဝ်းၶႃႈလႆႈပိုၼ်ၽၢဝ်ႇၶေႃႈမုၼ်းၶၢဝ်ႇငၢဝ်းပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ႁဝ်းၶႃႈယိၼ်းမိုဝ်းထိုင်လႆႈ။ သိုဝ်ႇဢၼ်ၼိုင်ႈၵေႃႈ ႁဵတ်းၶၢဝ်ႇဝီႇတီႇဢူဝ်ႇ ႁဝ်းၶႃႈပႆႇမီးထီႇဝီႇ ပိုၼ်ၽၢဝ်ႇလႆႈတၢင်းၵၢၼ် သေတႃႉ ႁဝ်းၶႃႈလႆႈႁၢင်ႈႁႅၼ်းဝႆႉ ဝီႇတီႇဢူဝ်ႇဝႆႉ တၢင်ႇဝႆႉၼႂ်းယူႇထုပ်ႉလႄႈသင် ဝႅပ်ႉသၢႆႉၸိူဝ်းၼႆႉလႄႈသင် ႁဝ်းၶႃႈႁၢင်ႈႁႅၼ်းႁဵတ်းၵႂႃႇ။ ပုၼ်ႈတႃႇၼႂ်းဢၼႃႇၵတ်ႈ မၢႆမီႈၶွင်မီႇတီႇယႃႇ ၶွင်လူင်ပွင်ၸိုင်ႈၶဝ် လႅၵ်ႈလၢႆႈၵႂႃႇၸိူင်ႉႁိုဝ် ဢၼ်ႁဝ်းၶႃႈတိုၵ်ႉၶႂၢၵ်ႈ တႃႇတေႁဵတ်းသၢင်ႈလႆႈမႃးၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းၶႃႈတူဝ်တၼ်း တႃႇတေသိုပ်ႇႁဵတ်းသၢင်ႈလႆႈပႃး။ ဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းဝႆႉ သိုဝ်ႇဢၼ်ၼိုင်ႈပႃးထႅင်ႈ ႁူင်းပွႆႇသဵင်ၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းၶႃႈႁၢင်ႈႁႅၼ်းဝႆႉ တီႈတၢင်းၼွၵ်ႈမိူင်း တီႈၼိုင်ႈ တီႈဢၼ်ႁဝ်းၶႃႈပႆႇၸၢင်ႈလၢတ်ႈၼႄ ၸိုဝ်ႈသဵင်မၼ်း။ ႁဝ်းၶႃႈတိုၵ်ႉႁၢင်ႈႁႅၼ်းၸၢမ်းၶိူင်ႈလႄႈ တိုၵ်ႉပိုတ်ႇတူၺ်း ၸၢမ်းတူၺ်း တင်ႈတူၺ်း ဢွင်ႈတီႈ ဢၼ်ပဵၼ်ႁွၼ်မၼ်းၼၼ်ႉ။ မိူဝ်ႈလဵဝ်ၼႆႉ ႁဝ်းၶႃႈၸၢမ်းၶိူင်ႈယူႇတီႈ AM 1294 ၵီႇလူဝ်ႇႁၢတ်ႉၼႆႉ ႁဝ်းၶႃႈၸၢမ်းၶိူင်ႈဝႆႉ ယူႇတီႈၽၢႆႇဢိၼ်ႇၸႃႇၼီႇယႃႇ ဢၼ်မႃး ဢၼ်ၶဝ်ႁဵတ်းသၢင်ႈပၼ်ၼၼ်ႉၵေႃႈ ၶဝ်တိုၵ်ႉၸၢမ်းၶိူင်ႈပိုတ်ႇၶိူင်ႈ။ ပေႃးဝႃႈသင်ၸိူင်ႉဝႃႈလႆႈယဝ်ႉၼႆတႄႉ ၶဝ်ယုမ်ႇယမ်ဝႃႈ တေႃႇထိုင်မိူင်းတႆးပွတ်းႁွင်ႇ ထုၵ်ႇတူဝ်ႈၵႂႃႇၸိူဝ်းၼႆႉ တေလႆႈႁပ်ႉထွမ်ႇငိၼ်း ႁူင်းပွႆႇသဵင် AM ႁဝ်းၶႃႈ ဢၼ်တီႈတၢင်းမုၵ်ႉၸုမ်းႁဝ်းၶႃႈ ၶတ်းၸႂ်ႁၢင်ႈႁႅၼ်းဝႆႉ ပုၼ်ႈတႃႇပဵၼ်ၵၢၼ်ပိုၼ်ၽၢဝ်ႇ သိုဝ်ႇၽၢဝ်ႇ ပုၼ်ႈတႃႇၵူၼ်းမိူင်းႁဝ်းၶႃႈ ၵူႈတီႈၵူႈတၢင်းယူႇၼႆၶႃႈ။ ႁဝ်းၶႃႈလႆႈႁဵတ်းမႃးဝႆႉ သိုဝ်ႇဝႆႉၸိူင်ႉၼႆ ဢၼ်ၼိုင်ႈၼႆၵေႃႈ တေပဵၼ်တီႈ ၼႃႈၵၢၼ်ဢၼ်ၶဝ်လႆႈႁဵတ်း ၵပ်းသိုပ်ႇၸွမ်းလူၺ်ႈပႃးၼၢင်းၼႄႉၼမ်းတူဝ်ၼႆၵေႃႈဝႃႈၶႃႈ။ သိုပ်ႇၵႂႃႇ ဢၼ်ႁဝ်းၶႃႈလႆႈႁဵတ်းသၢင်ႈမႃး ၸွမ်းလူၺ်ႈၸွမ်းၼင်ႇလွင်ႈငမ်းယဵၼ် ဢၼ်ႁဝ်းၶႃႈၵေႃႇတင်ႈမႃးၼၼ်ႉ ၶဝ်ၶႂ်ႈမႃးဢုပ်ႇဢူဝ်းသပ်းလႅင်းၼႆၼၼ်ႉတႄႉ ၵူႈၸဝ်ႈၵေႃႈ လႆႈတူၺ်းၶၢဝ်ႇငၢဝ်းၵၼ်ယူႇ။ ယွၼ်ႉပိူဝ်ႈမိူင်းတႆးပွတ်းႁွင်ႇၼႆႉၵေႃႈ ဢမ်ႇဝႃႈၵၢၼ်ၾႆးၾႃႉလႄႈသင် ဢမ်ႇဝႃႈၵၢၼ်ၵပ်းသိုပ်ႇသိုဝ်ႇသၢၼ်ၵၼ်ၸိူဝ်းၼႆႉ မၼ်းၵေႃႈတူဝ်ႈလႆႈလီသေ တင်းမိူင်းတႆးပွတ်းၵၢင်ပွတ်းၸၢၼ်းၸိူဝ်းၼၼ်ႉ တေလႆႈႁၼ်ယူႇ။ ၵူၺ်းၵႃႈဝႃႈ မၢင်ၸိူဝ်းမၢင်လွင်ႈ ဢၼ်ပႆႇၶဝ်ႈ ပႆႇပွင်ႇၸႂ်ၵၼ် သိုဝ်ႈၸိူဝ်းၼၼ်ႉႁႃႉၼႆ ၶဝ်တေၶႂ်ႈယွၼ်းသပ်းလႅင်းဢိတ်းၼိုင်ႈႁႃႉ။ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တင်ႈတႄႇ ၸွမ်ၸိုင်ႈတဵင်းသဵင်ႇ ပိုၼ်ၽၢဝ်ႇ ယိုၼ်ႈမိုဝ်းတႃႇတေဢုပ်ႇဢူဝ်းလွင်ႈငမ်းယဵၼ်ၼၼ်ႉ ႁဝ်းၶႃႈ ၸုၵ်းမၼ်ႈဝႆႉၼိူဝ်တီႈဢၼ်ဝႃႈ ယိပ်းၵွင်ႈၵၢင်ႇ တိုၵ်းတေႃးယူႇၼႆႉ ပုၼ်ႈတႃႇလႆႈဢုပ်ႇဢူဝ်း။ ဝၼ်းမိူဝ်ႈပိူၼ်ႈပိုတ်ႇတိုဝ်ႉတၢင်းပၼ်မႃးတႃႇႁဝ်း ႁဝ်းၶႃႈဢုပ်ႇဢူဝ်းယဝ်ႉၼႆၵေႃႈ ႁဝ်းၶႃႈၵေႃႈ ယိၼ်းလီ တႃႇတေဢုပ်ႇဢူဝ်း။ သင်ဝႃႈႁဝ်းၶႃႈဢမ်ႇဢုပ်ႇဢူဝ်းၼႆၵေႃႈ မၢင်ၽဝ်ႇ ပိူၼ်ႈၵေႃႈတေႁၼ်ဝႃႈ ၶဝ်ႁဵတ်းၵၢၼ် ပုၼ်ႈတႃႇသင်ၵေႃႈဢမ်ႇႁူႉ။ ပေႃးႁဝ်းၶႃႈဢုပ်ႇဢူဝ်းၵၼ်ယဝ်ႉၼႆၵေႃႈ တႄႇလူင်းလၢႆးမိုဝ်းၵိုတ်းယိုဝ်းၵၼ်မႃး မိူဝ်ႈဝၼ်းထီႉ 2 ဝၼ်း လိူၼ်တီႇသႅမ်ႇပႃႇ 2011 ပဵၼ်တၢင်းၵၢၼ် ပိုၼ်ၽၢဝ်ႇပဵၼ်တၢင်းၵၢၼ် ၽၢႆႇတပ်ႉၼေႃႇၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ် ႁဝ်းၶႃႈၵေႃႈ ပိုၼ်ၽၢဝ်ႇတၢင်းၵၢၼ်သေ ၵိုတ်းယိုဝ်းၵၼ်မႃး။ ဝၢႆးသေၼၼ်ႉၼႆၵေႃႈ ႁဝ်းၶႃႈလႆႈဢုပ်ႇဢူဝ်းပဵၼ်မႃး ပဵၼ်ၶၵ်ႉပဵၼ်တွၼ်ႈပဵၼ်ၸၼ်ႉ ယွၼ်ႉပိူဝ်ႈဝႃႈ ၸွမ်းၼင်ႇပိူင်တႃႇတေဢုပ်ႇဢူဝ်းလွင်ႈငမ်းယဵၼ် ႁႂ်ႈထိုင်တီႈၵႂႃႇၼၼ်ႉ ၶဝ်ဝၢင်းဝႆႉၶၵ်ႉတွၼ်ႈမၼ်းဝႃႈ တေလႆႈဢုပ်ႇဢူဝ်းၸၼ်ႉၸႄႈမိူင်းၼႆၶႃႈဝႃႈ ပီႈတွင်ႇသုသဵၼ်ႈ တေလႆႈဢုပ်ႇဢူဝ်းၸၼ်ႉမိူင်းႁူမ်ႈတုမ်ၼႆၶႃႈဝႃႈ ပီႈတွင်ႇသု မိူဝ်ႈၵႆႈၼၼ်ႉ ပီႈၼႄႇသဵၼ်ႈ ပီႈတွင်ႇသုသဵၼ်ႈ ယဝ်ႉၵေႃႈ ၼၢႆႇငၼ်ႇၼေႃႇသဵၼ်ႈ ဢၼ်ပဵၼ်ဝႃႈ ၸၼ်ႉၸိုင်ႈမိူင်း ၵမ်ႈၽွင်ႈၵေႃႈႁွင်ႉဝႃႈ ၸၼ်ႉၼေႇပျီႇတေႃႇၼႆၵေႃႈဝႃႈ ဝၼ်းထီႉ 16 ဝၼ်း လိူၼ်တီႇသႅမ်ႇပႃႇၼႆႉ လိူၼ်ၸၼ်ႇၼဝႃႇရီႇ 2012 ႁဝ်းၶႃႈလႆႈဢုပ်ႇဢူဝ်းၵၼ် ၸၼ်ႉမိူင်းႁူမ်ႈတုမ် တီႈတူၼ်ႈတီးပွၵ်ႈၼိုင်ႈ ႁဝ်းၶႃႈလႆႈလူင်းလၢႆးမိုဝ်းၵၼ်ပွၵ်ႈၼိုင်ႈ သူၸဝ်ႈၵေႃႈတေႁၼ်ၼႂ်းၶၢဝ်ႇ။ ထိုင်မႃးဝၼ်းထီႉ 19 ဝၼ်း လိူၼ်မေႇထႅင်ႈ ပီ 2012 ၸၼ်ႉမိူင်းႁူမ်ႈတုမ်ၼင်ႇၵဝ်ႇ ႁဝ်းၶႃႈလႆႈၵႂႃႇလူင်းလၢႆးမိုဝ်းတီႈၵဵင်းတုင် တီႈႁူဝ်ပဝ်ႈလူင်ႁဝ်းၶႃႈ ၵေႃႉဢွၼ်ႁူဝ် ၵႂႃႇဢုပ်ႇဢူဝ်း လႄႈလူင်းလၢႆးမိုဝ်း ၸၼ်ႉမိူင်းႁူမ်ႈတုမ် ႁဝ်းၶႃႈလႆႈလူင်းလၢႆးမိုဝ်းသွင်ပွၵ်ႈ ၸၼ်ႉၸႄႈမိူင်းၼိုင်ႈပွၵ်ႈ တင်းမူတ်းသၢမ်ပွၵ်ႈ ႁဝ်းၶႃႈလူင်းလၢႆးမိုဝ်းမႃးပွၵ်ႈၼၼ်ႉ။ ဝၢႆးသေၼၼ်ႉၵေႃႈ ဢိင်လူၺ်ႈ ၵူႈၸၢဝ်းၶိူဝ်းၵေႃႈ တုၵ်းယွၼ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၽၢႆႇလူင်ပွင်ၸိုင်ႈၼၼ်ႉ တွၼ်းသိုဝ်ႈယူင်းမႃးသေပွၵ်ႈ လိူဝ်လွင်ႈငမ်းယဵၼ်ၼႆႉ ပေႃးၶဝ်ၵိုတ်းၽၢႆႇၼိုင်ႈ ၶဝ်ၵေႃႈတိုၵ်းၽၢႆႇၼိုင်ႈ၊ ပေႃးၶဝ်ၵိုတ်းထႅင်ႈၽၢႆႇၼိုင်ႈၵေႃႈ ၶဝ်တိုၵ်းထႅင်ႈၽၢႆႇၼိုင်ႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတေတုၵ်းယွၼ်းပုၼ်ႈတႃႇ ႁႂ်ႈလႆႈႁူမ်ႈၵၼ်လူင်းလၢႆးမိုဝ်းၼႆၶႃႈဝႃႈ။ ဢၼ်ၼႆႉ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇၶဝ် တႄႇတူၵ်းလၢတ်ႈ ယွၼ်းဢွၼ်တၢင်းၶႃႈၼႃႇ။ ပေႃးဝႃႈယွၼ်းၼႂ်းၸိူင်ႉၼၼ်ယဝ်ႉၼႆၵေႃႈ ပဵၼ်မႃးၵၢၼ်ဢုပ်ႇဢူဝ်းၵၼ်ၼႃႇ၊ ၵႂႃႇဢုပ်ႇဢူဝ်းၵၼ်တီႈလၢႆႇၸႃႇ မိူဝ်ႈဝၼ်းထီႉ 2 ဝၼ်းထီႉ 3 ၼႂ်းလိူၼ်တီႇသႅမ်ႇပႃႇ 2013 ၼႆႉ တႄႇတူၵ်းလူင်းတႃႇတေႁဵတ်းမႃး ၶေႃႈမၵ်းမၼ်ႈ ၶေႃႈလူင်းလၢႆးမိုဝ်း တီႈၶူဝ်မၢႆၵၼ် ဢၼ်ဝႃႈ Nationwide Ceasefire Agreement တီႈၶူဝ်မၢႆၶေႃႈတူၵ်းလူင်း ပုၼ်ႈတႃႇတေၵိုတ်းယိုဝ်းၵၼ် ၸိုင်ႈမိူင်းပတ်းပိုၼ်ႉၼႆႉ ၵႂႃႇႁၢင်ႈႁႅၼ်းမႃးတီႈ ပၢင်ၵုမ်လူင်လၢႆးၸႃႇ။ ပေႃးဝႃႈႁၢင်ႈႁႅၼ်းမႃးၼႆၵေႃႈ ႁၢင်ႈႁႅၼ်းမႃး ဢုပ်ႇဢူဝ်းၵၼ်ၵႂႃႇ ဢုပ်ႇဢူဝ်းၵၼ်မႃး ၶၢဝ်းတၢင်း 2 ပီပၢႆၶႃႈ။ ၼင်ႇႁိုဝ်ပေႃးတေႁၼ်လီ ၽိုၼ်လိၵ်ႈၶေႃႈတေတူၵ်းလူင်းၼၼ်ႉ ၽိုၼ်လိၵ်ႈတႃႇတေၶေႃႈတေတူၵ်းလူင်းၼၼ်ႉ ၼင်ႇႁိုဝ် ၸုမ်းၸၢဝ်းၶိူဝ်းၶဝ်ၼႆႉၵေႃႈ ႁႂ်ႈၵူႈၸုမ်းၸုမ်းပေႃးႁၼ်လီ ႁႂ်ႈၵူႈၸုမ်းၸုမ်းပေႃးၸွမ်းလႆႈ ၽိုၼ်လိၵ်ႈ တႃႇတေလူင်းလၢႆးမိုဝ်းၼၼ်ႉ ၼႂ်းလူင်ပွင်ၸိုင်ႈၼႆႉၵေႃႈ ၼင်ႇႁိုဝ်ၽၢႆႇတပ်ႉမတေႃႇၵေႃႈႁၼ်လီပႃး ၽၢႆႇလုတ်ႉတေႃႇၵေႃႈႁၼ်လီပႃး ၽၢႆႇလူင်ပွင်ၸိုင်ႈၵေႃႈႁၼ်လီပႃးၼႆႉ ငူပ်ႉငီႉၵၼ်ၵႂႃႇ ငူပ်ႉငီႉၵၼ်မႃး ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ႁိုင်ၶၢဝ်းတၢင်း 2 ပီပၢႆ။ ႁိုင်မႃးၶၢဝ်းတၢင်း 2 ပီပၢႆၼၼ်ႉ ထိုင်မႃးမိူဝ်ႈဝၼ်းထီႉ 12 ဝၼ်း လိူၼ်ၾႅပ်ႉဝႃႇရီႇ ပီ 2015 ဢၼ်တီႈၸွမ်ၸိုင်ႈယၢမ်ႈပိုၼ်ၽၢဝ်ႇဝႆႉဝႃႈ တေႁူမ်ႈၵၼ်လူင်းလၢႆးမိုဝ်းတင်းမူတ်းၼႆၼၼ်ႉ ပႆႇၵိုင်ႉၵၢင်ႉပဵၼ်လႆႈၶႃႈ ၼၼ်ႉၼႃႇ။ ၽွင်းမိူဝ်ႈၼၼ်ႉ ယူႇတီႈမုၵ်ႉၸုမ်းႁဝ်းၶႃႈ ႁူဝ်ပဝ်ႈလူင်ႁဝ်းၶႃႈ ဢွၼ်ႁူဝ်သေ လႆႈၵႂႃႇၶိုၼ်ႈထႅင်ႈသေ ႁဝ်းၶႃႈလူင်းလၢႆးမိုဝ်းထႅင်ႈဢၼ်ၼိုင်ႈ။ ဢၼ်ၼၼ်ႉတႄႉ ပွင်ႇဝႃႈပဵၼ် ၶေႃႈမၼ်ႈၵႅၼ်ႇၵၼ် ပုၼ်ႈတႃႇတေၵေႃႇသၢင်ႈလွင်ႈငမ်းယဵၼ်လႄႈ ပုၼ်ႈတႃႇတေႁဵတ်းလွင်ႈၽွမ်ႉႁူမ်ႈ ၵၢၼ်ၶိုၼ်းလီၵၼ်ၶိုၼ်း ၽၢႆႇၼႂ်းၸိူဝ်ႉၸၢတ်ႈၼႆႉၶႃႈဝႃႈ။ ၵႂၢမ်းမၢၼ်ႈၶဝ်တႄႉၵေႃႈဝႃႈ ငြိမ်းချမ်းရေးဖော်ဆောင်ရေးနဲ့ အမျိုးသားပြန်လည်သင့်မြတ်ရေး ကတိကဝတ် Gift of Commitment ၼၼ်ႉ ႁဝ်းၶႃႈလႆႈလူင်းလၢႆးမိုဝ်းမႃး မိူဝ်ႈဝၼ်းထီႉ 12 လိူၼ်ထီႉ 2 ပီ 2015 ၼႂ်းတိုဝ်ႉတၢင်းမိူင်းႁူမ်ႈတုမ် ၼႂ်းတိုဝ်ႉတၢင်းဝၼ်းမိူင်းႁူမ်ႈတုမ်ၼၼ်ႉ လႆႈလူင်းမႃးထႅင်ႈပွၵ်ႈၼိုင်ႈ ပွၵ်ႈထီႉသီႇ ဢၼ်ႁဝ်းၶႃႈ မုၵ်ႉၸုမ်းႁဝ်းၶႃႈ ထိုင်မႃး ဝၼ်းထီႉ 15 ဝၼ်းဢွၵ်ႇထူဝ်ႇပႃႇ ပီ 2015 ထႅင်ႈ ၽွင်းလူင်ပွင်ၸိုင်ႈလႆႈပိုၼ်ၽၢဝ်ႇ ဢွၼ်တၢင်းတႃႇတေမႃးလူင်းလၢႆးမိုဝ်းၵၼ် NCA။ ဝၼ်းမိူဝ်ႈၼၼ်ႉၼႆႉ ပဵၼ် တေလႆႈဝႃႈ ၸိုဝ်ႈသဵင်လင်တႄႉတႄႉ NCA NCA တီႈလႂ်ၵေႃႈ NCA။ ၸုမ်းဢမ်ႇလူင်းလၢႆးမိုဝ်းၵေႃႈဝႃႈ NCA၊ ၸုမ်းဢၼ်လူင်းလၢႆးမိုဝ်းၵေႃႈဝႃႈ NCA။ ဝၼ်းထီႉ 15 ဝၼ်း လိူၼ်ဢွၵ်ႇထူဝ်ႇပႃႇ ပီ 2015 ၼႆႉ ႁူမ်ႈလူၺ်ႈတင်း ပႃးတင်းၸုမ်းႁဝ်းၶႃႈ တင်းမူတ်းမီးပႅတ်ႇၸုမ်း လႆႈလူင်းလၢႆးမိုဝ်းတင်းလူင်ပွင်ၸိုင်ႈထႅင်ႈ တေႃႇၼႃႈတူဝ်တႅၼ်း UN ၶဝ် မိူၼ်ၼင်ႇတူဝ်တႅၼ်းၼွၵ်ႈမိူင်း မိူင်းထႆး မိူင်းၸပၢၼ်ႇ ၸဵမ်ၵႂႃႇၸိူဝ်းၼႆႉ မိူင်းၶႄႇ တူဝ်တႅၼ်းမိူင်းၶႄႇၵေႃႈပႃး ၸဵမ်ၵႂႃႇၸိူဝ်းၼႆႉသေ ႁဝ်းၶႃႈလႆႈလူင်းလၢႆးမိုဝ်းၵၼ်ထႅင်ႈ။ ဢၼ်ၼၼ်ႉတႄႉ ပွင်ႇဝႃႈ NCA ဢၼ်ဝႃႈ Nationwide Ceasefire Agreement တင်းတႆးႁဝ်းၶႃႈၵေႃႈ လိၵ်ႈႁူမ်ႈမၢႆ ၶေႃႈတူၵ်းလူင်းလႆႈၸႂ် ပုၼ်ႈတႃႇၵိုတ်းယိုတ်းပႅတ်ႈ လွင်ႈတိုၵ်းယိုဝ်းၵၼ် ၸိုင်ႈမိူင်းပတ်းပိုၼ်ႉၼႆႉၶႃႈ။ တီႈၼႆႈၼႆႉ ၶႃႈယုမ်ႇယမ်ဝႃႈ ၵူၼ်းမိူင်းၶႃႈ ဢၼ်တေသူၼ်ၸႂ်ၼၼ်ႉ မီးဢၼ်ၼိုင်ႈ ႁဵတ်းသင်ဢႃႈၼႆ မိူဝ်ႈတႃႇတေပဵၼ်မႃး လိၵ်ႈႁူမ်ႈမၢႆဢၼ်ၼၼ်ႉၼႆႉ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၶႃႈ ႁူမ်ႈပႃးသေ လႆႈဢုပ်ႇဢူဝ်းၵၼ်မႃး။ ၵူၺ်းၵႃႈဝႃႈ ထိုင်မိူဝ်ႈဝၼ်းလူင်းလၢႆးမိုဝ်းၼႆႉ ႁဵတ်းသင်ဢႃႈ ၵမ်ႈၽွင်ႈသမ်ႉလူင်း ၵမ်ႈၽွင်ႈသမ်ႉဢမ်ႇလူင်း။ တႄႉမီးသွင်ၸုမ်းႁဵတ်းသင်ၼၼ်ႉ RCSS သမ်ႉၵႂႃႇလူင်း ၵမ်ႈၽွင်ႈၵေႃႈတေသူၼ်ၸႂ် ၵမ်ႈၽွင်ႈၵေႃႈတေပႆႇပွင်ႇၸႂ်။ ႁဵတ်းသင်ဢႃႈ ၸုမ်းယႂ်ႇၸုမ်းလူင် ၵမ်ႈၽွင်ႈပိူၼ်ႈယင်းဢမ်ႇလူင်း ၶဝ်သမ်ႉၵႂႃႇလူင်းလႃႈ။ ႁဝ်းၶႃႈမီးၶေႃႈၸုၵ်းမၼ်ႈ မုၵ်ႉၸုမ်းႁင်းၵူၺ်းႁဝ်းၶႃႈ ပုၼ်ႈတႃႇတေၵၢၼ်မိူင်းၼႆႉ။ ယွၼ်ႉပိူဝ်ႈၼၼ် ဢၼ်ႁဝ်းၶႃႈလႆႈလူင်းလၢႆးမိုဝ်းၵႂႃႇ ၼႂ်း NCA ၼၼ်ႉ ႁဝ်းၶႃႈ လၵ်းလၵ်းမၼ်း ဢၼ်ၶေႃႈလမ်ႇလွင်ႈသုတ်း ႁဝ်းၶႃႈထုၵ်ႇၸႂ် ႁဝ်းၶႃႈယွမ်းႁပ်ႉတႃႇတေလူင်းလၢႆးမိုဝ်းဢၼ်ၼႆႉလႆႈၼႆႉ မီးယူႇ သီႇၶေႃႈႁႃႈၶေႃႈ။ လၵ်းလၵ်းလူင်းမႃးၼႆႉ သီႇၶေႃႈၶႃႈၵႃႈ။ ၼိုင်ႈၵေႃႈ ဢမ်ႇတႃႇၽႃႈဝၢင်းၵွင်ႈၵၢင်ႇသေ ၵိုတ်းတိုၵ်းၵၼ် ယဝ်ႉၵေႃႈ တႃႇတေဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇလႆႈ။ ႁဝ်းၶႃႈဢမ်ႇတႃႇလူဝ်ႇဝၢင်းၵွင်ႈၵၢင်ႇ ဢၼ်ၼႆႉၵေႃႈ မၼ်းပဵၼ်ၽွၼ်းလီပုၼ်ႈတႃႇႁဝ်းၶႃႈ။ ႁဝ်းၶႃႈဢမ်ႇတႃႇလူဝ်ႇပိၼ်ႇလႅၵ်ႈလၢႆႈမုၵ်ႉၸုမ်းဝႃႈ ၵႂႃႇပဵၼ်ၸုမ်းပႂ်ႉဢၼ်ၼၼ်ႉ ပႂ်ႉဢၼ်ၼႆႉ ယဝ်ႉၵေႃႈ ႁဝ်းၶႃႈဢမ်ႇတႃႇလူဝ်ႇဝၢင်းၵွင်ႈၵၢင်ႇသေ ႁဝ်းၶႃႈတေဢုပ်ႇဢူဝ်းၵၼ်လႆႈ ၵၢၼ်မိူင်း မီးလွင်ႈၽဵင်ႇပဵင်းၵၼ် ဢၼ်ၼိုင်ႈ တေမီးလွင်ႈၽဵင်ႇပဵင်းၵၼ် ယဝ်ႉၵေႃႈ တေမိူၼ်ၼင်ႇၶဝ်ပိုၼ်ၽၢဝ်ႇ ထွၼ်ပႅတ်ႈႁဝ်းၶႃႈ ၼႂ်းမၢႆမီႈ ၸုမ်းၼွၵ်ႈမၢႆမီႈ ဢၼ်ပဵၼ်မၢႆမီႈ 17(1) 17(2) ဢၼ်ပဵၼ် Unlawful Association Act မၼ်းၼႃႇ ၶဝ်ထွၼ်ပႅတ်ႈမုၵ်ႉၸုမ်းႁဝ်းၶႃႈ ဢမ်ႇမီး။ ႁဝ်းၶႃႈတင်းၵူၼ်းမိူင်းၵေႃႈလီ ႁဝ်းၶႃႈတင်းတၢင်ႇၼွၵ်ႈမိူင်းၵေႃႈလီ ႁဝ်းၶႃႈၵပ်းသိုပ်ႇၵပ်းသၢၼ်ၵၼ်လႆႈ လွတ်ႈလွတ်ႈလႅဝ်းလႅဝ်း။ ႁဝ်းၶႃႈၸုမ်းယိပ်းၵွင်ႈၵၢင်ႇၼႆသေတႃႉၵေႃႈယဝ်ႉ ႁဝ်းၶႃႈၸုမ်းယိပ်းၵွင်ႈၵၢင်ႇ ဢၼ်ထုၵ်ႇၸွမ်းမၢႆမီႈ ၼႂ်းၸိုင်ႈမိူင်းၼႆႉ ဢၼ်ၼႆႉ ႁဝ်းၶႃႈတေလႆႈလွင်ႈၽဵင်ႇပဵင်းလႄႈ လွင်ႈတြႃးၸွမ်း။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈႁပ်ႉၶၢမ်ႇလႆႈလွင်ႈၼႆႉ ဢၼ်ၼိုင်ႈ။ ယဝ်ႉၵေႃႈ လူင်ပွင်ၸိုင်ႈ ပၼ်ၶေႃႈမၼ်ႈၵႅၼ်ႇ ၼွႆႉပႃး။ သင်ဝႃႈ လူင်းလၢႆးမိုဝ်း NCA ၼႆႉယဝ်ႉ NCA ၼႆႉ တေတၢင်ႇထိုင်တီႈလုတ်ႉတေႃႇ ႁႂ်ႈမၵ်းမၼ်ႈၵႂႃႇၼႂ်း ပဵၼ်မၢႆမီႈၼႂ်း လုတ်ႉတေႃႇၸိုင်ႈမိူင်း။ ဢမ်ႇဝႃႈလူင်ပွင်ၸိုင်ႈၸုမ်းလႂ်ၶိုၼ်ႈမႃးၵေႃႈယဝ်ႉ တေလႆႈမႃးသိုပ်ႇႁဵတ်း။ ၵမ်ႈၽွင်ႈၵေႃႈ တေၵၢင်ဝႃႈ လူင်ပွင်ၸိုင်ႈ တဵင်းသဵင်ႈလူင်းၵႂႃႇယဝ်ႉ ၸွင်ႇၶဝ်တေ NCA တေသိုပ်ႇပဵၼ်ၵႂႃႇယူႇႁႃႉ ၸဵမ်ၵႂႃႇၸိူဝ်းၼႆႉ ပဵၼ်လွင်ႈမႆႈၸႂ်ဝႆႉၵေႃႈ မီးတင်းၼမ်။ ပဵၼ်ႁိုဝ်ၵေႃႈလီ NCA ၼႆႉ တိုၼ်းတေလႆႈသိုပ်ႇပဵၼ်ၵႂႃႇ။ ယွၼ်ႉပိူဝ်ႈသင်ၼႆ ၽိုၼ်လိၵ်ႈလူင်းလၢႆးမိုဝ်း NCA ၼႆႉ လႆႈတၢင်ႇထိုင်တီႈလုတ်ႉတေႃႇသေ လုတ်ႉတေႃႇၵေႃႈ မၵ်းမၼ်ႈ ဢဝ်ပဵၼ်မၢႆမီႈဝႆႉယဝ်ႉ။ ၽွင်းယၢမ်းမိူဝ်ႈၼႆႉ ၽွင်းယၢမ်းဝၼ်းမိူဝ်ႈၼႆႉ ဢဝ်ပဵၼ်မၢႆမီႈဝႆႉယဝ်ႉ။ ဢမ်ႇဝႃႈလူင်ပွင်ၸိုင်ႈ 5 ပီတၢင်းၼႃႈၼႆႉ သင်ဝႃႈၵၢၼ်ပႆႇယဝ်ႉ 10 ပီတၢင်းၼႃႈၵေႃႈ တိုၼ်းတေလႆႈႁဵတ်းၸွမ်း ၽိုၼ်လိၵ်ႈဢၼ်ၼႆႉယူႇ။ ၼႆႉဢၼ်ၼိုင်ႈ ႁဝ်းၶႃႈတေယွမ်းႁပ်ႉလႆႈ ပုၼ်ႈတႃႇၼႂ်းၼႃႈၵၢၼ်ၼၼ်ႉသေလႄႈ လူင်းလၢႆး ယဝ်ႉၵေႃႈ ဢၼ်လမ်ႇလွင်ႈသုတ်းၵေႃႈ လူင်ပွင်ၸိုင်ႈ ႁပ်ႉပၼ်ၵႂၢမ်းမၼ်ႈၵႅၼ်ႇ ႁပ်ႉပၢၵ်ႇဝႃႈ ဝၢႆးလူင်းလၢႆးမိုဝ်း NCA ယဝ်ႉ တေပိုတ်ႇပၢင်ဢုပ်ႇဢူဝ်း ဢၼ်ၶဝ်တၢင်ႇၸိုဝ်ႈမၼ်းဝႃႈ မိူဝ်ႈလဵဝ်ၼႆႉပဵၼ် UPC ၶႃႈယဝ်ႉ Union Peace Conference ပၢင်ၵုမ်ၺီႇလႃႇၶၢမ်ႇလူင် မိူင်းႁူမ်ႈတုမ် ၵၢၼ်ငမ်းယဵၼ်မိူင်းႁူမ်ႈတုမ်ၼႆႉၶႃႈ။ ယဝ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ တေၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇ မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်မီးလွင်ႈၽဵင်ႇပဵင်း လွင်ႈသုၼ်ႇလႆႈၸတ်းတပ်ႉပၢင်းၶေႃ ၸဵမ်ၵႂႃႇၸိူဝ်းၼႆႉ ၸွမ်းၼင်ႇ ၽွၼ်းၵၢၼ်ဢၼ်ဢွၵ်ႇမႃးတီႈ ၸွမ်းၼင်ႇ ဢၼ်ႁဝ်းၶႃႈဢုပ်ႇဢူဝ်းလႆႈတီႈၼႂ်းပၢင်ဢုပ်ႇဢူဝ်းၵၢၼ်မိူင်းၼၼ်ႉၼႆႉ ၶေႃႈလမ်ႇလွင်ႈသုတ်းမၼ်း မီးသီႇႁႃႈၶေႃႈၸိူင်ႉၼႆၼႆႉ ပုၼ်ႈတႃႇၼႂ်းပိုၼ်းလုၵ်ႉၽိုၼ်ႉႁဝ်းၶႃႈၼႆႉ ပဵၼ်တိုဝ်ႉတၢင်းလီ ပုၼ်ႈတႃႇတေ ႁဝ်းၶႃႈတေတေႃႇသူႈတၢင်းၵၢၼ်မိူင်းၵႂႃႇ။ ၸုမ်းယိပ်းၵွင်ႈၵၢင်ႇ ထုၵ်ႇမႅၼ်ႈၸွမ်းမၢႆမီႈ ဢၼ်မီးသုၼ်ႇလႆႈတေႃႇသူႈတၢင်းၵၢၼ်မိူင်းၵႂႃႇ။ ဢၼ်ၼႆႉမၼ်းပဵၼ်တိုဝ်ႉတၢင်းလီႁဝ်းယဝ်ႉၼႆၶႃႈလႄႈ ႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈလူင်းလၢႆးမိုဝ်း ၸွမ်းမႃး မိူဝ်ႈဝၼ်းထီႉ 15 ဝၼ်း ၼႂ်းလိူၼ်ဢွၵ်ႇထူဝ်ႇပႃႇ 2015 ၶႃႈ။ ပေႃးၵမ်းၼိုင်ႈၼႆၵေႃႈ NCA ၶဝ်ဝႃႈၼၼ်ႉ ယၢင်ႇဢေႇယၢင်ႇၼမ်ၵေႃႈ ႁဝ်းဢမ်ႇႁူႉ။ ႁဝ်းၶႃႈ ဢုပ်ႇဢူဝ်းတူၵ်းလူင်းၵၼ်သင်ၼႆၵေႃႈ ၵမ်းၼိုင်ႈမႃး ၸွမ်းၼင်ႇဢၼ်ႁဝ်းၶႃႈလႆႈႁၢင်ႈႁႅၼ်းဝႆႉမႃး ပပ်ႉမၼ်း ၽႃႇသႃႇတႆးၶႃႈ။ ႁဝ်းၶႃႈတေဢဝ်တွၼ်ႈပၼ် ၽူႈယႂ်ႇၵူၼ်းလူင်ႁဝ်းၶႃႈပႃးယူႇ။ တီႈၼႆႈၼႆၵေႃႈ ၶႃႈႁဝ်းၶႂ်ႈသပ်းလႅင်းၼႄဢိတ်းၼိုင်ႈ ပေႃးတွၼ်ႈလဵပ်ႈႁဵၼ်း ၼႂ်းလိၵ်ႈတႆးၼႆႉ ၼင်ႇႁိုဝ်မၼ်းပေႃးတေပွင်ႇၸႂ်ငၢႆႈငၢႆႈလႄႈ လဵပ်ႈႁဵၼ်းငၢႆႈငၢႆႈၵေႃႈ ၶႃႈႁဝ်းၶႂ်ႈႁႂ်ႈမၼ်းယႅၵ်ႈတူၺ်းသၢမ်တွၼ်ႈၸိူင်ႉၼႆ ႁႂ်ႈၵေႃႈလဵပ်ႈႁဵၼ်းတူၺ်း။ NCA မႃးၼႆႉ ဢၼ်ၶဝ်ၵႂႃႇလူင်းလၢႆးမိုဝ်းၼၼ်ႉ ၶဝ်တေသုမ်းမႃး ၶဝ်တေပေႉႁႃႉၼႆတႄႉၵေႃႈ ႁဝ်းၶႃႈပႆႇဝႃႈ လဵပ်ႈႁဵၼ်းတူၺ်း ယွၼ်ႉပိူဝ်ႈမၼ်းမီးၽွၼ်းလီၽွၼ်းၸႃႉၸိူင်ႉႁိုဝ်လႄႈ ႁဝ်းၶႃႈလူင်းလၢႆးမိုဝ်းဢၼ်ၼၼ်ႉ ႁဝ်းၶႃႈတေဢဝ်ၸႅၵ်ႇပၼ်ပႃးယူႇ။ ၼၼ်ႉၼႆႉ ၸွမ်းၼင်ႇဢၼ်ၶႃႈလၢတ်ႈၼႄၵွၼ်ႇမိူဝ်ႈၵႆႈ ၶေႃႈလမ်ႇလွင်ႈမၼ်းမီးဝႆႉ သီႇႁႃႈၶေႃႈၸိူင်ႉၼၼ်လႄႈ ႁဝ်းၶႃႈလူင်းလၢႆးမိုဝ်း တွၼ်ႈၼိုင်ႈ။ ယဝ်ႉၵေႃႈ ၼႂ်းတွၼ်ႈၼႆႉႁမ်ႉ ပုၼ်ႈတႃႇမိူဝ်းၼႃႈ ဢၼ်ဝႃႈ ၶဝ်တေယိုဝ်းၵၼ်ၶိုၼ်းမိူဝ်ႈလႂ်ဢမ်ႇႁူႉ။ ၼင်ႇႁိုဝ်ၵၢၼ်တပ်ႉသွင်ၽၢႆႇ တပ်ႉမတေႃႇ ၽၢႆႇတပ်ႉမတေႃႇ ၽၢႆႇတပ်ႉသိုၵ်းၸိုင်ႈတႆးလႄႈသင် ၽၢႆႇတပ်ႉမတေႃႇ ၽၢႆႇသိုၵ်းမၢၼ်ႈလႄႈသင် ၼင်ႇႁိုဝ်ပေႃးတေဢမ်ႇမႃးယိုဝ်းၵၼ်ၶိုၼ်းၼၼ်ႉ ပၵ်းပိူင်မၼ်းၵေႃႈ တႅမ်ႈဝႆႉၶႃႈ။ တပ်ႉလႂ် တပ်ႉလူင်ပွင်ၸိုင်ႈ တေလႆႈၸွမ်းပၵ်းပိူင်ၸိူင်ႉႁိုဝ်၊ တပ်ႉၸၢဝ်းၶိူဝ်း တေလႆႈၸွမ်းပၵ်းပိူင်ၸိူင်ႉႁိုဝ်၊ ပၵ်းပိူင်ၸိူဝ်းၼၼ်ႉၼႃႇ ႁဝ်းၶႃႈႁူမ်ႈၵၼ်လႆႈၸႂ်ၵၼ်သေလႄႈ လူင်းလၢႆးမိုဝ်းၵၼ်မႃးၶႃႈ။ ဢၼ်ၼႆႉ တင်းသွင်ၽၢႆႇ တေလႆႈၸွမ်းၶႃႈ။ သင်ဝႃႈ ၽၢႆႇၶဝ်ဢမ်ႇၸွမ်းၼႆၵေႃႈ ႁဝ်းၶႃႈတေလႆႈၵႂႃႇဢုပ်ႇဢူဝ်းၵၼ် ၼႂ်းပၢင်ၵုမ်။ ၵမ်းၼိုင်ႈမႃး ၶႃႈတေသိုပ်ႇလႅၵ်ႈ သပ်းလႅင်းၵႂႃႇထႅင်ႈဢိတ်းၼိုင်ႈ၊ တေယၢဝ်းဢိတ်းၶႃႈၼေႃႈ၊ ၾၢင်ႉပၼ်ဢိတ်းၼိုင်ႈၶႃႈ။ ယွၼ်ႉပိူဝ်ႈဝႃႈ ၵၢၼ်ငမ်းယဵၼ်ၵေႃႈ မၼ်းၵေႃႈယၢဝ်းမႃးတင်းႁိုင်ၶႃႈလႄႈ ႁဝ်းၶႃႈ မၼ်းမီးဝႆႉၶေႃႈတူၵ်းလူင်း ၸွမ်းၼင်ႇတင်းသွင်ၽၢႆႇတေလႆႈၸွမ်း ဢၼ်တီႈပိူၼ်ႈမိူဝ်ႈပူၼ်ႉမႃး မိူဝ်ႈၼႂ်းလိူၼ်ၼႆႉ ဢၼ်ပိူၼ်ႈၼႄဝႃႈ ႁဝ်းၶႃႈပူၼ်ႉပႅၼ်ၼႃႈတီႈ ၶိုၼ်ႈၵႂႃႇတၢင်းၼၼ်ႉၼႃႇ တၢင်းၵျွၵ်ႉမႄးၼႃႇ တၢင်းၼမ်ႉၶမ်းၼႃႇ ၼႂ်းပပ်ႉၼႆႉၵေႃႈ ႁဝ်းၶႃႈဢမ်ႇလႆႈလူင်းလၢႆးမိုဝ်းၵၼ်ဝႆႉ ပႃးဝႃႈ ၼႃႈတီႈႁဝ်းၶႃႈမီးဝႆႉတီႈလႂ် ႁဝ်းၶႃႈတေလူင်းလၢႆးမိုဝ်းၵၼ်လႂ်။ ႁဝ်းၶႃႈပဵၼ်တပ်ႉသိုၵ်းၸိုင်ႈတႆးလႄႈ ႁဝ်းၶႃႈတေယူႇၼႂ်းၸိုင်ႈတႆးၼင်ႇ ႁဝ်းၶႃႈမီးသုၼ်ႇလႆႈယူႇ၊ ႁဝ်းၶႃႈပႆႇမီးဝႃႈ သူတေလႆႈယူႇၵႃႈၼၼ်ႉၵႃႈၼႃႈ ၵႃႈၼႆႉၵႃႈၼႃႈ၊ ႁဝ်းၶႃႈပႆႇလႆႈတူၵ်းလူင်းၵၼ်တင်းလူင်ပွင်ၸိုင်ႈၶႃႈ။ တင်းလူင်ပွင်ၸိုင်ႈၼႆႉ ဢၼ်ႁဝ်းၶႃႈတေတူၵ်းလူင်းၼႆႉ ၼႂ်းပၢင်ဢုပ်ႇဢူဝ်းၵၢၼ်မိူင်း တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇပႆႇလႆႈတႅပ်းတတ်းမၵ်းမၼ်ႈပၼ်ၵၼ် ၼႃႈတီႈဝႃႈ လူဝ်ႇယူႇၵႃႈၼၼ်ႉၵူၺ်း လူဝ်ႇယူႇၵႃႈၼႆႉၵူၺ်းလႄႈ တေႃႇထိုင်ဝၼ်းမိူဝ်ႈၼႆႉ ၵၢၼ်တူင်ႉၼိုင်သိုၵ်းႁဝ်းၶႃႈ ၵႂႃႇတီႈလႂ်ၼၼ်ႉ ႁဝ်းၶႃႈပႆႇၵႂႃႇပူၼ်ႉပႅၼ်ၼႃႈလိၼ် ၸုမ်းၸၢဝ်းၶိူဝ်းလႂ် ၸုမ်းၸႄႈမိူင်းလႂ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်ဝႆႉၸွမ်းၼင်ႇမၢႆမီႈဝႆႉ ႁဝ်းၶႃႈပႆႇၽိတ်းပၵ်းပိူင် ၵၢၼ်ပူၼ်ႉပႅၼ်ၼႃႈလိၼ်သင်ၼႆၶႃႈ။ ထႅင်ႈဢၼ်ၼိုင်ႈ တွၼ်ႈလမ်ႇလွင်ႈမၼ်း ႁဝ်းၶႃႈထုၵ်ႇလီလဵပ်ႈႁဵၼ်း ဢၼ်တွၼ်ႈၼႆႉ လမ်ႇလွင်ႈတႄႉတႄႉၵႃႈ ယွၼ်ႉပိူဝ်ႈဝႃႈ မၼ်းၵဵဝ်ႇလူၺ်ႈတင်းၵူၼ်းမိူင်းၵမ်းသိုဝ်ႈ။ ဢမ်ႇဝႃႈတပ်ႉသိုၵ်းၸၢဝ်းၶိူဝ်းလႄႈသင် ဢမ်ႇဝႃႈတပ်ႉသိုၵ်းတပ်ႉမတေႃႇလႄႈသင် တေဢမ်ႇလႆႈသိူၵ်ႈသမ်ႇ ႁဵတ်းလၢႆးႁဵတ်းလၢႆးသၢင်ႈ ၼိူဝ်ၵူၼ်းမိူင်းၼႆႉ ၶေႃႈႁၢမ်ႈတၢပ်ႈမၼ်း ပဵၼ်မီးဝႆႉ။ ၵႃႈၵွၼ်ႇပူၼ်ႉမႃး ပေႃးသင်ၸိူဝ်ႉဝႃႈ တပ်ႉၶဝ်ႈၵႂႃႇ ၵႂႃႇႁဵတ်းတပ်ႉ ဝၢင်းတပ်ႉ ၸွမ်းၼႂ်းဝၢင်းၵျွင်းႁႃႉ ၸွမ်းၼႂ်းဝၢင်းဝတ်ႉႁႃႉ ၸဵမ်ၵႂႃႇၸိူဝ်းၼႆႉ ပႃးၼႂ်းၶေႃႈႁၢမ်ႈ တေဢမ်ႇလႆႈႁဵတ်းၶႃႈ။ ပေႃးႁဵတ်းၵေႃႈ ပွင်ႇဝႃႈမၼ်းၽိတ်း ဢဝ်တၢင်ႇထိုင်လႆႈ။ ႁဝ်းၶႃႈတုၵ်းယွၼ်း တၢင်းၽူႈမိုဝ်းပႃး ပီႈၼွင်ႉႁဝ်းၶဝ်ၵူႈၵေႃႉ ပီႈဢၢႆႈၼႃႉလၢၼ်ႁဝ်းၶႃႈ လုင်းႁဝ်းၶႃႈၵူႈၵေႃႉ သင်ဝႃႈႁၼ်ၽၢႆႇတပ်ႉမတေႃႇၽိတ်းၸိူဝ်းၼၼ်ႉလႄႈသင် ၵပ်းသိုပ်ႇတင်း လုင်းၵပ်းသၢၼ်ႁဝ်းၶႃႈသေ ပွင်ႇလႅင်းပၼ် မိူဝ်ႈဝၼ်းလႂ်ၶဝ်မႃးႁဵတ်းၵႂႃႇၸိူင်ႉႁိုဝ် ၼင်ႇႁိုဝ်ပေႃးတေၵႂႃႇဢဝ်ဢုပ်ႇလႆႈၼႂ်းပၢင်ၵုမ် တေႃႇသူႈ တႅပ်းတတ်းၵၼ်လူၺ်ႈ လွင်ႈၼိူဝ်ၽိူၼ်ၵၢၼ်မိူင်း ယဝ်ႉၵေႃႈ တႅပ်းတတ်းၼင်ႇတြႃးမၢၼ်ႇမႅၼ်ႈ။ ဢၼ်ၼၼ်ႉ ႁဝ်းၶႃႈတုၵ်းယွၼ်းပႃးဢိတ်းၼိုင်ႈ။ ၼႂ်းၶေႃႈၼႆႉ မၼ်းတေၵဵဝ်ႇၵပ်းလူၺ်ႈၵၢၼ်ၵူၼ်းမိူင်းၵမ်းသိုဝ်ႈ၊ တေဢမ်ႇလႆႈၸႂ်ႉၵိၼ်ႁႅင်းလၢႆၵူၼ်းမိူင်း၊ တေဢမ်ႇလႆႈၸႂ်ႉၵႅပ်ႉၶူဝ်းတပ်ႉ၊ တေဢမ်ႇလႆႈၸႂ်ႉတဵၵ်းၼမ်ႉ မႃးၸႂ်ႉႁဵတ်းတပ်ႉ ၸႂ်ႉႁၢပ်ႇၶူဝ်းႁၢပ်ႇၶွင် ၸႂ်ႉသူင်ႇတၢင်း ၸဵမ်ၵႂႃႇၸိူဝ်းၼႆႉ မၼ်းပႃးၶေႃႈႁၢမ်ႈဝႆႉပႃးၶႃႈ။ ႁဝ်းၶႃႈတေလႆႈႁၼ် လွင်ႈဢၼ်လူင်းလၢႆးမိုဝ်းၵၼ်မႃး တွၼ်ႈလမ်ႇလွင်ႈမၼ်းတွၼ်ႈၼိုင်ႈ၊ တွၼ်ႈတပ်ႉတေႃႇတပ်ႉ တေဢမ်ႇလႆႈႁႂ်ႈတုမ်ႉတိူဝ်ႉၵၼ်ၼၼ်ႉ မၼ်းမီးပၵ်းပိူင်မၼ်းတွၼ်ႈၼိုင်ႈ။ တွၼ်ႈတပ်ႉၼႆႉ ယႃႇပေႁႂ်ႈၵႂႃႇႁဵတ်းတေႃႇၵူၼ်းမိူင်းတွၼ်ႈၼိုင်ႈၼႆ မၼ်းတေမီးတွၼ်ႈလမ်ႇလွင်ႈမၼ်း သၢမ်တွၼ်ႈၸိူင်ႉၼႆ ဢၼ်ႁၼ်ငၢႆႈငၢႆႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၶႂ်ႈသပ်းလႅင်းၼႄ ၼႂ်းပၢမ်ႉၼႆႉၶႃႈ ႁဝ်းၵေႃႈတေၸႅၵ်ႇပၼ်ပႃးယူႇၼႆ ပေႃးဝႃႈ မိူဝ်ႈလဵပ်ႈႁဵၼ်းလႄႈသင် ႁႂ်ႈႁဝ်းၵေႃႈလႆႈႁူႉ တွၼ်ႈၼႂ်း NCA ၶႃႈ။ ဝၢႆးသေလူင်းလၢႆးမိုဝ်း NCA ယဝ်ႉ ၸွမ်းၼင်ႇၼႂ်း NCA ၼၼ်ႉ ၸွင်ႇလူဝ်ႇၵိုတ်းဢႃႈ။ ၼႂ်းၸွမ်းၼင်ႇၶေႃႈလူင်းလၢႆးမိုဝ်း NCA ဝၼ်းမိူဝ်ႈၼၼ်ႉၵေႃႈ လႆႈႁဵတ်းပၢင်ၵုမ်ၵႂႃႇၸွမ်းထႅင်ႈ။ ဝၼ်းမိူဝ်ႈလူင်းလၢႆးမိုဝ်း NCA ဝၼ်းထီႉ 15 ဝၼ်း ဢွၵ်ႇထူဝ်ႇပႃႇ 2015 ၼႆႉၵေႃႈ ႁဝ်းၶႃႈလႆႈႁဵတ်းပၢင်ၵုမ်ထႅင်ႈၵမ်းၼိုင်ႈ။ ႁူဝ်ပဝ်ႈလူင်ႁဝ်းၶႃႈၵေႃႈ ၶိုၼ်ႈႁွတ်ႈ တီႈၸွမ်ၸိုင်ႈတဵင်းသဵင်ႇ ပိုတ်ႇပၼ်ပၢင်ၵုမ်။ ပၢင်ၵုမ်ၼၼ်ႉ လႆႈႁွင်ႉဝႃႈ ပၢင်ၵုမ်တႃႇပွင်သၢင်ႈ NCA ၼႆႉ ၼင်ႇႁိုဝ်ပပ်ႉ ဢၼ်ႁဝ်းၶႃႈလူင်းလၢႆးမိုဝ်းၸိူဝ်းၼႆႉ ႁႂ်ႈပေႃးပွင်သၢင်ႈ ႁဵတ်းပဵၼ်မႃးလႆႈၼၼ်ႉ ပၢင်ၵုမ်ဢၼ်ၼၼ်ႉ တႃႇပွင်သၢင်ႈ ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸဵမ်ၸိုင်ႈမိူင်းပတ်းပိုၼ်ႉ ဢၼ်ၶဝ်ႁွင်ႉဝႃႈ JICM။ တီႈပၢင်ၵုမ်ၼၼ်ႉသေ ယႅၵ်ႈလူင်းမႃးထႅင်ႈ ႁူဝ်ၶေႃႈလၵ်းလၵ်းလူင်မၼ်းသွင်ဢၼ် ဝၼ်းမိူဝ်ႈၼႆႉ ၽၢႆႇၼိုင်ႈ တေပဵၼ်ၽၢႆႇတပ်ႉ ၵႂႃႇလႄႇၵဵဝ်ႇလူၺ်ႈၵၢၼ် JMC Joint Monitoring Committee ၼႂ်းၼၼ်ႉၼႆႉၵေႃႈ ၵႂႃႇဢုပ်ႇဢူဝ်းၵၼ်ၽၢႆႇသိုၵ်း၊ ၽၢႆႇသိုၵ်းၼၼ်ႉ ၼင်ႇႁိုဝ်တေဢမ်ႇတိုၵ်းတေႃးၵၼ်ၶိုၼ်းၼၼ်ႉ တေႁဵတ်းၸိူင်ႉႁိုဝ် ဢၼ်ဝႃႈၼႆႉ ၵႂႃႇထႅင်ႈပၢင်ၵုမ်ဢၼ်ၼိုင်ႈ JMC ၼႆႉ။ ထႅင်ႈဢၼ်ၼိုင်ႈၵေႃႈ UPDJC Union Peace Dialogue UPDJC Joint Committee တႃႇတေဢုပ်ႇဢူဝ်း ႁဝ်းၶႃႈ ၼင်ႇႁိုဝ်တေပွင်သၢင်ႈ ဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇၼၼ်ႉ ႁဝ်းၶႃႈမီးထႅင်ႈသၢႆၼိုင်ႈ ဢုပ်ႇဢူဝ်းၵၢၼ်မိူင်းၼႆႉ။ ဝၼ်းမိူဝ်ႈလဵဝ်ၼႆႉ လုၵ်ႉတီႈ NCA ၼႆႉသေ ယႅၵ်ႈဢွၵ်ႇမႃးသွင်သၢႆၶႃႈ ၼႂ်းၼႃႈၵၢၼ်လၵ်းလၵ်းမၼ်း။ ဢၼ်ဝႃႈ JMC ၽၢႆႇတၢင်းၵၢၼ်တပ်ႉၼႆႉၵေႃႈ ဝၼ်းမိူဝ်ႈၼႆႉ မုၵ်ႉၸုမ်းႁဝ်းၶႃႈ လႆႈၶွတ်ႇၽွတ်ႈ ႁူမ်ႈလူၺ်ႈပႃးတင်းတပ်ႉမတေႃႇၶဝ်ၼၼ်ႉ ဢွၵ်ႇမႃးၶႃႈ ပပ်ႉပၵ်းပိူင်မၼ်း ပပ်ႉဢွၼ်ႇဢွၼ်ႇသွမ်ႇသွမ်ႇၼႆႉ ႁဝ်းၶႃႈတိုၵ်ႉသူင်ႇၽိမ်းမိူဝ်ႈဝႃး ၽၢႆႇတႆးမၼ်းၼႆႉ ဢၼ်ၼႆႉတႄႉပဵၼ်ၽႃႇသႃႇမၢၼ်ႈ။ သင်ဝႃႈၽႃႇသႃႇတႆးမၼ်းထိုင်မႃးၼႆၵေႃႈ တေသူင်ႇပၼ်ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈလဵပ်ႈႁဵၼ်းပႃးယူႇ။ ၼႂ်းမုၵ်ႉၸုမ်းႁဝ်းၶႃႈ တေပဵၼ်ၸဝ်ႈသိုၵ်းလူင်သႅဝ်းႁၢၼ် လႄႈ ၸဝ်ႈသိုၵ်းလူင်ဢွင်ႇမျႃႉ ၶဝ်ၸိူဝ်းၼႆႉ ၶဝ်ႈပႃးဝႆႉၼႂ်းၵေႃႇမတီႇၼႆႉၶႃႈ။ ဢၼ်ၼႆႉၼႆႉ ၶဝ်တေလဵပ်ႈႁဵၼ်း သွင်တပ်ႉၼႆႉ ပေႃးတိုၵ်းၵၼ်မႃးၵေႃႈလီ လွင်ႈၶဝ်ႈၼႂ်းၼႃႈတီႈၵၼ် လွင်ႈၵႂႃႇ လွင်ႈတူင်ႉၼိုင်ၵႂႃႇမႃးၸိူဝ်းၼၼ်ႉလႄႈသင် ဢၼ်ပွင်ႇၵၼ်ၸိူဝ်းၼၼ်ႉ ၸုမ်းလႂ်ၽိတ်း ၸုမ်းလႂ်ထုၵ်ႇၼၼ်ႉၼႆႉ ၶဝ်ၸိူဝ်းၼႆႉ တေပႂ်ႉတူၺ်းပႂ်ႉထိင်းဢႃႈ။ ဢၼ်ၼႆႉ JMC ၵေႃႈ မၼ်းမီးလူင်လူင်ၵႂႃႇ ၵူႈၸၼ်ႉၸၼ်ႉ JMCU ပွင်ႇဝႃႈ Joint Monitoring Committee Union Level ၸၼ်ႉၸိုင်ႈမိူင်းၼႆႉ ၸၼ်ႉ state ၼႆႉ state level တေႃႇထိုင် local တေႃႇထိုင်ၸၼ်ႉၼႂ်းပိုၼ်ႉတီႈၼႆႉၵေႃႈ မၼ်းတေလူင်းၵႂႃႇ သၢမ်ၸၼ်ႉၸိူင်ႉၼႆ။ ဢၼ်ၼႆႉၼႆႉၵေႃႈ ႁဝ်းၶႃႈလႆႈၶွတ်ႇၽွတ်ႈယဝ်ႉ။ ၶေႃႈမၢႆမီႈ ဢၼ်တင်းသွင်ၽၢႆႇတေလႆႈၸွမ်း ၼႂ်းပပ်ႉဢွၼ်ႇဢွၼ်ႇၸိူဝ်းၼႆႉၵေႃႈ မုၵ်ႉၸုမ်းႁဝ်းၶႃႈလႄႈ တင်းတပ်ႉမတေႃႇၶဝ် လႆႈလူင်းလၢႆးမိုဝ်းလႆႈၸႂ်ၵၼ်ဝႆႉၵႂႃႇဢေႃႈၶႃႈၼႆႉ။ ၼၼ်ႉၼႆႉၵေႃႈ တေမီးဝႆႉဝႃႈ တပ်ႉသိုၵ်း တေဢမ်ႇလႆႈႁဵတ်းတေႃႇၵူၼ်းမိူင်းၼႆႉ မၼ်းမီးဝႆႉတင်းၼမ်ၶႃႈၼႆႉ။ ၸိူဝ်းၼႆႉၵေႃႈ ႁဝ်းၶႃႈထုၵ်ႇလီလဵပ်ႈႁဵၼ်း၊ ဢမ်ႇဝႃႈတပ်ႉသိုၵ်းၽၢႆႇလႂ် ဢမ်ႇဝႃႈတပ်ႉသိုၵ်းၸၢဝ်းၶိူဝ်းလႄႈသင် တပ်ႉမတေႃႇလႄႈသင် မႃးပူၼ်ႉပႅၼ်တေႃႇၵူၼ်းမိူင်းၼႆႉ ႁဝ်းၶႃႈထုၵ်ႇလီ တၢင်ႇထိုင် ၵူႈၶၵ်ႉၶၵ်ႉ ႁႂ်ႈပဵၼ်မႃးၸွမ်းၼင်ႇမၢႆမီႈ၊ ယႃႇႁႂ်ႈမၼ်းပဵၼ်ၵႂႃႇၸိူင်ႉၼၼ် ဢၼ်ယၢမ်ႈမႃးပေႉၵိၼ် ၵဝ်ႇၵဝ်ႇၸိူင်ႉၼၼ်ၼႃႇၶႃႈ။ ဢၼ်ၼႆႉတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉႁဝ်းၶႃႈတေဢုပ်ႇဢူဝ်းသပ်းလႅင်းၼႆႉၵေႃႈ ၶဝ်ႈၶဝ်ႈမၼ်းၸိူင်ႉၼၼ်။ ထႅင်ႈဢၼ်ၼိုင်ႈၼႆႉၵေႃႈ ႁဝ်းၶႃႈ UPDJC ၼႂ်းၼႆႉၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တွၼ်ႈတႃႇတေဢုပ်ႇဢူဝ်းၵၢၼ်မိူင်းၼႆၵေႃႈ ႁဝ်းၶႃႈလႆႈၶွတ်ႇၽွတ်ႈၵၼ်မႃးသေ ၸွမ်းၼင်ႇလူင်ပွင်ၸိုင်ႈ တႄႇပိုတ်ႇပၢင်ဢုပ်ႇဢူဝ်းၵၢၼ်မိူင်း မိူဝ်ႈဝၼ်းထီႉ 12 ဝၼ်း လိူၼ်ၸၼ်ႇဝႃႇရီႇ ပီ 2016 ၼႆႉ လႆႈတႄႇပိုတ်ႇဢုပ်ႇဢူဝ်းၵၼ်ၵႂႃႇၶႃႈ။ တေႃႇထိုင်ဝၼ်းထီႉ 16 ၶႃႈယဝ်ႉ ဢုပ်ႇဢူဝ်းၵၼ်ၵႂႃႇ။ ၼႂ်းၼၼ်ႉ တေမီးယူႇတင်းမူတ်း ႁူၵ်းႁူဝ်ၶေႃႈ တႃႇတေဢုပ်ႇဢူဝ်းၵၼ်ၵႂႃႇ။ ဢၼ်ဢုပ်ႇဢူဝ်းမႃးလႄႈသင် ဢၼ်တေဢုပ်ႇဢူဝ်းၵၼ်ၵႂႃႇ မိူဝ်းၼႃႈၼၼ်ႉ တင်းမူတ်းမီးႁူၵ်းၶေႃႈ။ ၼိုင်ႈ တေဢုပ်ႇဢူဝ်းၵၼ်ၵၢၼ်မိူင်း။ သွင် ၵၢၼ်ႁူမ်ႇလူမ်ႈ။ ၵၢၼ်ႁူမ်ႇလူမ်ႈၼႆႉၵေႃႈ တေပဵၼ်ပႃးၽၢႆႇၵၢၼ်တပ်ႉ ၵၢၼ်ႁူမ်ႇလူမ်ႈၸိူဝ်းၼႆႉ တေႁဵတ်းႁိုဝ်ၵၼ်ၵႂႃႇ ပုၼ်ႈတႃႇၼႂ်းမိူင်းႁူမ်ႈတုမ်ၾႅတ်ႇတရႄႇ မိူဝ်းၼႃႈၼႆႉ ႁဝ်းၶႃႈတေႁူမ်ႈၵၼ်ၵႂႃႇၼႆႉၵေႃႈ တေမီးပႃးၵၢၼ်တပ်ႉ တေမီးပႃးၵၢၼ်တူင်ႇဝူင်းၵူၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵူၼ်းၵူႈလွင်ႈလွင်ႈ။ သၢမ် သီႇ တေမီးပႃးၵၢၼ်တီႈလိၼ် ၵၢၼ်တီႈလိၼ် ၵဵဝ်ႇၵပ်းလူၺ်ႈလွင်ႈၼႃး လွင်ႈတီႈလိၼ်ၸိူဝ်းၼႆႉ တေဢုပ်ႇဢူဝ်းၵၼ်ပႃးၼႂ်းၵၢၼ်မိူင်းၼႆႉ။ ႁႃႈ တေမီးပႃးၵၢၼ်ၾၢႆႇမၢၵ်ႈမီး ၵၢၼ်ငိုၼ်းၵၢၼ်တွင်း ပုၼ်ႈတႃႇၸိုင်ႈမိူင်းႁဝ်းၶႃႈၼၼ်ႉ မိူဝ်းၼႃႈမႃး တေႁဵတ်းႁိုဝ် တေၵဵပ်းၶွၼ်ႇၸိူင်ႉႁိုဝ် တယၢင်ႇၸႃႇတ ဢၼ်မီးယူႇၼႂ်းလိၼ်ၼၼ်ႉ တေၸႄႈမိူင်းလႄႈတင်း ၸိုင်ႈမိူင်းၶဝ် တေၽႄၵၼ်ၸိူင်ႉႁိုဝ် ၽၢႆႇလႂ်တေၽွမ်ႉလႆႈ ၽၢႆႇလႂ်တေဢမ်ႇၽွမ်ႉလႆႈ တႃႇတေဢုပ်ႇဢူဝ်းၵၼ်ၵႂႃႇၵၢၼ်မိူင်း။ ၶေႃႈထီႉႁူၵ်းၵေႃႈ တေပဵၼ်ဢထွေႇထွေႇ ၵူႈလွင်ႈလွင်ႈ ဢၼ်ဝႃႈၼၼ်ႉ တင်းမူတ်းၼႆႉ တေမီးယူႇႁူၵ်းၶေႃႈၸိူင်ႉၼႆ။ ဢၼ်ၼႆႉၼႆႉ လႆႈတႄႇဢုပ်ႇဢူဝ်းၵၼ်မႃး ဝၼ်းပိုတ်ႇမၼ်းၼႆႉ တေပဵၼ်ဝၼ်းထီႉ 12 ဝၼ်း လိူၼ်ၸၼ်ႇဝႃႇရီႇ ပီ 2016 တႄႇပိုတ်ႇဢုပ်ႇဢူဝ်းၵၼ်မႃးယဝ်ႉ။ ႁဝ်းၼႂ်းမုၵ်ႉၸုမ်းႁဝ်းၶႃႈၼႆႉၵေႃႈ လႆႈၶဝ်ႈပႃးဢုပ်ႇဢူဝ်းဝႆႉယဝ်ႉ မိူဝ်ႈဝၼ်းထီႉ 14 ၶႃႈ တေႃႇထိုင် 16 ၼၼ်ႉၼႆႉၵေႃႈ လႆႈၶဝ်ႈပႃးဢုပ်ႇဢူဝ်းၵၼ်ဝႆႉ ၵူႈႁူဝ်ၶေႃႈ လႆႈပိုတ်ႇဢုပ်ႇဢူဝ်းၵၼ်ၵႂႃႇယဝ်ႉ။ တႃႇတေသိုပ်ႇပိုတ်ႇဢုပ်ႇဢူဝ်းၵၼ်ၵႂႃႇၼႆႉၵေႃႈ တေၸၢင်ႈပဵၼ်ထႅင်ႈ ဝၢႆးလင်သၢင်းၵႅၼ်ႇၼႆႉၶႃႈယဝ်ႉ။ ဝၢႆးလင်ဢေႇပရႄႇၸိူဝ်းၼႆႉ ယွၼ်ႉပိူဝ်ႈဝႃႈ ဝၢႆးလင်သၢင်းၵႅၼ်ႇယဝ်ႉ ၶဝ်ၸင်ႇလႆႈၸၢင်ႈပိုတ်ႇဢုပ်ႇဢူဝ်းၵၼ်ၵႂႃႇထႅင်ႈ ၵၢၼ်မိူင်းထႅင်ႈပွၵ်ႈၼိုင်ႈ တေၸၢင်ႈပဵၼ်ၼႂ်းလူင်ပွင်ၸိုင်ႈမႂ်ႇႁိုဝ် ၸၢင်ႈပႆႇၸၢင်ႈဝႃႈၶႃႈ။ ပေႃးၵမ်းၼိုင်ႈမႃးၼႆႉၵေႃႈ ၵၢၼ်ဢုပ်ႇဢူဝ်းၵၼ်မႃး ၶၢဝ်းၶၢဝ်းမၼ်းၵေႃႈ ယူႇတီႈၸဝ်ႈသိုၵ်းလူင်ဢွၼ်တိုၼ်းႁဝ်းၶႃႈ တေလႆႈ တေၸၢင်ႈမႃးတေႃႇတႆႇၶႆႈၼႄပႃး ဢိတ်းတီႈယူႇ။ ယွၼ်ႉပိူဝ်ႈသင်ၼႆ မၼ်းၸဝ်ႈၵေႃႈ လႆႈၶဝ်ႈႁွတ်ႈၶဝ်ႈႁူမ်ႈမႃး ၼႂ်းပၢင်ဢုပ်ႇဢူဝ်းၵၢၼ်မိူင်း ၼႂ်းတွၼ်ႈၵၢၼ်ပၢႆးမၢၵ်ႈမီးဝႃႈ တွၼ်ႈၼိုင်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ဢၼ်ႁဝ်းၶႃႈ ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တင်ႈတႄႇၵိုတ်းတိုၵ်းမႃး မိူဝ်ႈၼႂ်းပီ 2011 တေႃႇထိုင် 2016 ၶဝ်ႈတင်း 4 ပီပၢႆ 5 ပီ မႃးဝၼ်းမိူဝ်ႈၼႆႉ လူၺ်ႈဢမ်ႇတၢပ်ႈဝၢင်းၵွင်ႈၵၢင်ႇသေ ႁဝ်းၶႃႈတေႃႇသူႈၵၢၼ်မိူင်း ပုၼ်ႈတႃႇဝၢၼ်ႈမိူင်းၸိုင်ႈတႆးႁဝ်းၶႃႈၼၼ်ႉ ထိုင်ဝႆႉၶၵ်ႉတွၼ်ႈလႂ်ၸိူင်ႉႁိုဝ် ၶၢဝ်းတၢင်းၼႂ်း 5 ပီၼႆႉ ၶဝ်ႁဵတ်းသင်ဝႆႉလၢႆလၢႆ ၶဝ်ႁဵတ်းသင်မႃးလၢႆလၢႆ ဢၼ်ၼၼ်ႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေၸႅင်ႈလႅင်းၼၼ်ႉ ႁဝ်းဢဝ်ၶၢဝ်းယၢမ်း တိုဝ်ႉတၢင်း မွၵ်ႈၵၼ်ၼႆႉသေ လႆႈမႃးတေႃႇတႆႇသပ်းလႅင်းၶႆႈၼႄၵၼ်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ၶႃႈ။ ဢၼ်ပီႈၼွင်ႉၵူၼ်းမိူင်းႁဝ်း ထၢမ်မႃးၸိူင်ႉၼႆ ပဵၼ်ဢၼ်လီတႄႉတႄႉၶႃႈၼႃႈ။ ပေႃးတေမၼ်း ႁဝ်းၶႃႈမႃးႁူမ်ႈၺႃးၵၼ်ယဝ်ႉ လူဝ်ႇလႆႈမီးၶၢဝ်းယၢမ်းၼမ်ၼမ် ၵေႃႉတေႃႇၵေႃႉ ဢၼ်ၶႂ်ႈဢုပ်ႇၶႃႈၼႆၵေႃႈ ၶႃႈႁဝ်းပွင်ႇၸႂ်ၼႂ်းသူၸဝ်ႈၵူႈၵေႃႉ။ ၵေႃႈ ၶၢဝ်းယၢမ်းႁဝ်းၶႃႈၼႆႉ ၵႄႇၼႃႇ သေတႃႉၵေႃႈ ၶႃႈႁဝ်း ၵုတ်ႇဝႆႉ ၶႂ်ႈႁႂ်ႈသူၸဝ်ႈ တႅမ်ႈလိၵ်ႈ တႅမ်ႈလၢႆး သႂ်ႇၸိုဝ်ႈသဵင် ဢၼ်မၢၼ်ႇ တီႈဢၼ်မၢၼ်ႇသေလႄႈ ပၼ်တီႈလုမ်းၵပ်းသၢၼ်ႁဝ်းၶႃႈ၊ တီႈတွင်ႇၵျီးၵေႃႈလႆႈ၊ ယဝ်ႉၵေႃႈ တီႈမူႇၸေႊၵေႃႈလႆႈ၊ တီႈမူႇၸေႊၼႆႉ မီးလုမ်းၵပ်းသၢၼ်ႁဝ်းၶႃႈၼႃႈ။ ဢၼ်ၼႆႉ ၶႃႈတေတွပ်ႇၵႂႃႇၼႆႉ ၵမ်ႈၽွင်ႈၵေႃႈ တေဢမ်ႇပႆႇပေႃးၸႂ်ၵေႃႈ တေမီးယူႇၵူၺ်း။ ၵွပ်ႈၼႆလႄႈ ၶႃႈတေတွပ်ႇဝႃႈ လွင်ႈတီႈၼမ်ႉၶမ်း လွင်ႈထိူၼ်ႇမႆႉ သၽႃႇဝလူႉလႅဝ်ၼႆႉၼႃႇ ပီႈၼွင်ႉၵူၼ်းမိူင်းႁဝ်းၶႃႈ မီးပုၼ်ႈၽွၼ်းၶႃႈၼႃႇ။ ၼႂ်းပိူင်ႁဝ်းၶႃႈၵေႃႈမီး၊ ၵူၺ်းၵႃႈ ႁႂ်ႈတပ်ႉသိုၵ်းႁဝ်းၶႃႈ မႃးၵႄႈၶႄ လႆႈပႆတင်းမူတ်းၼၼ်ႉၼႃႇ ၵမ်းလိုၼ်းမႃး မၼ်းတေၵႂႃႇ မီးပၼ်ႁႃၵၼ် တင်းတပ်ႉသိုၵ်းလူင်ပွင်ၸိုင်ႈ မိူၼ်ဝႃႈ ၶဝ်မႃးၶႄႉၶဵင်ႇၶဝ်။ ယုၵ်ႉၼႆ တူဝ်ယၢင်ႇတီႈလႂ်ၼႆ တီႈႁဝ်းႁူမ်ႈၵၼ်ၼႆ လူင်းလၢႆးမိုဝ်း ၽဵဝ်ႈယႃႈမဝ်းၵမ်ၼႆၵူၺ်း ၼႂ်းမူႇတႄႉ ၶဝ်ၵေႃႈႁပ်ႉၶၢမ်ႇ။ ပေႃးထိုင်ၵၢၼ်ထူပ်းမိုဝ်း တေႁဵတ်းမႃးၼႆၼႆႉ မၼ်းႁဵတ်းလႆႈ။ ဢၼ်ၼႆႉ မၼ်းပွင်ႇဝႃႈ တိုၵ်ႉမီးပၼ်ႁႃယူႇ။ ၵွပ်ႈၼႆလႄႈ လွင်ႈထိင်းသိမ်းသၽႃႇဝၼႆႉ ပီႈၼွင်ႉၵူၼ်းမိူင်းႁဝ်း လမ်ႇလွင်ႈသေပိူၼ်ႈၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉၵူၼ်းမိူင်းႁဝ်းၼႆႉ တီႈလိၼ်ၼႆႉ ဢႃႇၼႃႇ တႃႇတေထိင်းတီႈလိၼ်ၼႆႉ ၽႅၼ်ႇလိၼ်ဝၢၼ်ႈမိူင်းၼႆႉ ပီႈၼွင်ႉၵူၼ်းမိူင်းႁဝ်း ဢၼ်ပိူၼ်ႈၶုတ်းႁႄႈ တႅမ်ႈမႆႉ တႅပ်းမႆႉ ၸၢၵ်ႈၸိူဝ်းၼႆႉ ပီႈၼွင်ႉၵူၼ်းမိူင်းႁဝ်း လူဝ်ႇသူၼ်းတုမ်ၵၼ် ၽွမ်ႉသဵင်ပဵင်းပၢၵ်ႇၵၼ် လူင်းလၢႆးမိုဝ်း တၢင်ႇတီႈ ဢုပ်ႉၶျုပ်ႉယေးမူးၶဝ် တၢင်ႇထိုင် ပဵၼ်ၼီႈမိူင်းတႆး တေႃႇထိုင်ႁွတ်ႈၼေႇပျီႇတေႃႇပုၼ်ႉ လူဝ်ႇတၢင်ႇ သူၸဝ်ႈလူဝ်ႇတၢင်ႇ။ ပေႃးတၢင်ႇဢမ်ႇလႆႈယဝ်ႉ ၸိူင်ႉႁိုဝ်ၵေႃႈ ႁဵတ်းဢမ်ႇလႆႈ သူၸဝ်ႈၼႄၵၢင်ၸႂ်။ ဢၼ်ၼႆႉၶႃႈ ၼႆႉပဵၼ်ပွႆးတိုၵ်းၶႃႈၼႆႉ ၼႄၵၢင်ၸႂ်ဢႃႈ ၽွမ်ႉၵၼ်ၼႄတင်းမူတ်းဢႃႈ။ လၢႆးၼႆႉပဵၼ်လၢႆးၵႅတ်ႇၶႄ ၽေးသၽႃႇဝႁဝ်း လၢႆးၼိုင်ႈ။ ဢၼ်ၵုမ်ႇၼီႇၶႄႇၶဝ်မႃးသိုဝ်ႉ တေမီးၽႅၼ်ၵၢၼ်သိုဝ်ႉ သိမ်းတီႈလိၼ်ၼႂ်းမိူင်းတႆးၼၼ်ႉတႄႉ သူၸဝ်ႈလၢတ်ႈတီႈၼႆႈၼၼ်ႉ လီတႄႉတႄႉၶႃႈ။ ၵူႈတီႈၵူႈတီႈၼႆႉ ႁဝ်းၶႃႈလူဝ်ႇမီး ၽႅၼ်ႁႄႉၵင်ႈ ၶူဝ်းၶွင်သၽႃႇဝႁဝ်းလႄႈ တီႈလိၼ်ၽုၵ်ႇသွမ်ႈႁဝ်းၶႃႈ။ လၢႆးသိုဝ်ႉတီႈလိၼ်ၼႆႉ ပိူၼ်ႈၸႂ်ႉလၢႆးဢွမ်ႈ လၢႆးသိုဝ်ႉ လၢႆးၵူတ်ႉ တေလႆႈသိုဝ်ႉ။ ၶႃႈလႆႈငိၼ်းၶၢဝ်ႇဝႃႈ ၵမ်ႈၽွင်ႈၶၢႆယဝ်ႉ ပၼ်ၸဝ်ႈၶွင်မၼ်းႁဵတ်းၶိုၼ်း 2-3 ပီ ပၼ်ႁဵတ်းလၢႆ။ ပေႃးထိုင်ဝႃႈ ၶိင်ႇၶဝ်လူဝ်ႇဢဝ်မႃးယဝ်ႉ ႁဝ်းတေဢဝ်ယဝ်ႉဢႃႈ ၸဝ်ႈၶွင်မၼ်း လႆႈႁဵတ်းယဝ်ႉ ပီၼၼ်ႉ ၸဝ်ႈၶွင်မၼ်းၵေႃႈ ငိုၼ်းဢၼ်သိုဝ်ႉၼၼ်ႉၵေႃႈ ၵိၼ်မူတ်းယဝ်ႉ၊ ၵၢၼ်ၵေႃႈ ဢမ်ႇမီးယဝ်ႉ၊ ဢမ်ႇမီးတၢင်းလိူၵ်ႈၵေႃႈ ပၢႆႈ။ ၸိူင်ႉၼႆၵေႃႈမီး။ မိူဝ်ႈပိူၼ်ႈသိုဝ်ႉၼႆႉ ႁဵတ်းသင်လႃႇ၊ ဝူၼ်ႉဝႃႈ ဢူဝ်ႈ ငိုၼ်းၵေႃႈႁဝ်းလႆႈ၊ သူၼ်ႁဝ်းၼႃးၵေႃႈ ႁဝ်းလႆႈႁဵတ်းလူး၊ ဢၼ်ၼႆႉ ႁဝ်းမျၢတ်ႈဢဝ်ၼႃႇ၊ ႁဝ်းဢမ်ႇသုမ်း။ ဝူၼ်ႉပွတ်းပွတ်းဝႆႉ ဢၵျွင်းဝႃႈ ပိူၼ်ႈလႆႈၽႅၼ်ၵၢၼ်ၶၢဝ်းယၢဝ်း။ ဢၼ်ၼၼ်ႉၵေႃႈ ၵူၼ်းတႆးႁဝ်း ဢမ်ႇႁူႉတၼ်းပိူၼ်ႈၼႆ ႁဝ်းသုမ်းမႃး။ ထႅင်ႈလွင်ႈၼိုင်ႈၵေႃႈ ပိူၼ်ႈဢဝ်ၸိုဝ်ႈၵူၼ်းမိူင်းတႆးႁဝ်း ႁႄႉသိုဝ်ႉ ၸိူဝ်းၼႆႉၵေႃႈမီး။ ၵွပ်ႈၼႆလႄႈ လွင်ႈၸိူဝ်းၼႆႉ ပူႇႁဵင်ပူႇၵၢင်ႉၶဝ် ၵူၼ်းလူင်ဝၢၼ်ႈၶဝ် လူဝ်ႇႁႄႉၵင်ႈ ယဝ်ႉၵေႃႈ လူဝ်ႇပၼ်တၢင်းႁူႉၶဝ် ယႃႇႁႂ်ႈပၼ်ၶၢႆ။ ၶဝ်တေဝႃႈ မၼ်းပဵၼ်ၶွင်ႁဝ်းၼႃႇ ႁႅင်းလႄႈ ၶၢႆဢမ်ႇလႆႈ။ ၸႂ်ႈဝႃႈ သူၼ်ၼႆႉပဵၼ်ၶွင်ၸဝ်ႈၵဝ်ႇ၊ ၵူၺ်းၵႃႈ ၽႅၼ်ႇလိၼ်ဝၢၼ်ႈမိူင်းၼႆႉ ဢမ်ႇၸႂ်ႈၶွင်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၶႂ်ႈႁႂ်ႈႁူႉဝႆႉ။ ၵွပ်ႈပိူဝ်ႈမၼ်းၵဵဝ်ႇၶွင်ႈၵၼ်တင်းမူတ်း ၽႅၼ်ႇလိၼ်ၼၼ်ႉၼႃႇ မၼ်းပႆႇပဵၼ်ၶွင်ၽႅၼ်ႇလိၼ်ၽႂ် ပဵၼ်ၽႅၼ်ႇလိၼ်ၶွင်ၵူၼ်းမိူင်း။ ဢၼ်ၼႆႉ ႁဝ်းၶႃႈၶႂ်ႈႁူႉဝႆႉ၊ ဢၼ်ၼႆႉ ႁဝ်းၶႃႈလူဝ်ႇဢွၼ်ၵၼ်ထိင်း။ ပေႃးဢၼ်ၼၼ်ႉၼႃႇ တီႈႁဝ်းၶႃႈၼႆႉ ဢၼ်တီႈႁဝ်းၶႃႈၵုမ်းထိုင် ယိုၼ်ႈထိုင်လႆႈၼၼ်ႉ တႃႇတေၶၢႆတီႈလိၼ်ၼႆႉ ၸဝ်ႈၼႃႈတီႈလူဝ်ႇလႆႈႁူႉ ႁွတ်ႈထိုင်တီႈလုမ်းဢုပ်ႉပိူင်ႇႁဝ်းၶႃႈ။ ပေႃးဢမ်ႇႁွတ်ႈတီႈလုမ်းဢုပ်ႉပိူင်ႇႁဝ်းၶႃႈ သိုဝ်ႉယဝ်ႉၵေႃႈ သုမ်းလၢႆ။ ဢၼ်ႁဝ်းၶႃႈသိမ်းမႃးၵေႃႈ မီးဝႃႈတင်းၼမ်ဢႃႈ။ ၵွပ်ႈၼႆလႄႈ တီႈသူၸဝ်ႈၼႆႉ ၵွပ်ႈပိူဝ်ႈၽၢႆႇသိုၵ်းႁဝ်းၶႃႈလႄႈ ၽၢႆႇဢုပ်ႉပိူင်ႇႁဝ်းၶႃႈ ၸဵတ်းတူင်ႇၼိုင်ႈၼႆႉၵေႃႈ မီးဝႆႉယူႇ။ ၶႂ်ႈႁႂ်ႈသူၸဝ်ႈၵႂႃႇတိူင်ႇပၢင်ႇတီႈၼၼ်ႈ။ ဢၼ်ၽၢႆႇသိုၵ်းဢၼ်ၶိုၼ်ႈမႃးၵႄႈၶႆပျႃႉသၼႃႇ ၼႂ်း TNLA ၼၼ်ႉလႄႈ မၼ်းပဵၼ်ၸူဝ်ႈၶၢဝ်းၵူၺ်း၊ မၼ်းတေဢမ်ႇယူႇၵိုၵ်းသူၸဝ်ႈတႃႇသေႇ။ သိုၵ်းဢၼ်ဝႃႈၼႆႉ ႁႂ်ႈယူႇတီႈလဵဝ်ၵၼ်ဝႃႈ မၼ်းပဵၼ်လႆႈ။ ၵွပ်ႈဝႃႈႁႃႉ ၽေးၵူၼ်းမိူင်းမီးတီႈလႂ် မၼ်းတေၵႂႃႇၵႅတ်ႇၶႄတီႈၼၼ်ႈ။ ၵွပ်ႈဝႃႈ ၽေးၵူၼ်းမိူင်းႁဝ်း ပီႈၼွင်ႉပွတ်းႁွင်ႇမီးလႄႈ ႁဝ်းၶႃႈၸင်ႇလႆႈၶိုၼ်ႈမႃးၵႅတ်ႇၶႄ။ ၵွပ်ႈၼႆလႄႈ သိုၵ်းဢၼ်ဝႃႈၼႆႉ ႁဝ်းဢမ်ႇလႆႈတတ်းမတ်ႉဝႆႉၼႃႈတီႈမၼ်း။ ၽႅၼ်ႇလိၼ်ၸိုင်ႈတႆးၼႆႉ တီႈလႂ်မီးၽေး ၵူၼ်းႁဝ်းၶႃႈတေၵႂႃႇတီႈၼၼ်ႈ။ ၼႆႉၵေႃႈ ႁႂ်ႈပီႈၼွင်ႉၵူၼ်းမိူင်းၶဝ်ႁူႉဝႆႉ။ ၵွပ်ႈၼႆလႄႈ ၸဝ်ႈၼႃႈတီႈဢုပ်ႉပိူင်ႇဢၼ်ဝႃႈၼၼ်ႉ မၼ်းတေဢမ်ႇမီးၼမ် မၼ်းတေယူႇၸွမ်းသူၸဝ်ႈယူႇ။ လွင်ႈၼႃႈတီႈဢုပ်ႉပိူင်ႇၼႆႉ သမ်ႉၶႂ်ႈလၢတ်ႈၼႄသူၸဝ်ႈဝႃႈ ၵၢၼ်ဢုပ်ႉပိူင်ႇ ၵၢၼ်သိုၵ်းဢၼ်ဝႃႈၼႆႉ ၵဝ်ၶႃႈဢမ်ႇၸၢင်ႈၵႂႃႇဢဝ်သိုၵ်းမိူင်းၵႃႈလႂ်မႃးႁဵတ်းသိုၵ်း တႃႇတေၵႅတ်ႇၶႄပၼ်သူၸဝ်ႈ။ သူၸဝ်ႈၶိုၼ်းလူဝ်ႇႁဵတ်းၸဝ်ႈၼႃႈတီႈဢုပ်ႉပိူင်ႇ၊ သူၸဝ်ႈၶိုၼ်းလူဝ်ႇႁဵတ်းသိုၵ်းဝႆႉ။ ပေႃးၼႆ တေမႃးၵဵပ်းသိုၵ်းဝႆႉယူႇ ဝႃႈၼႆၼႆယူႇတေႃႈ။ ႁႃႉ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇမီးပေႃႇလသီႇၵဵပ်းသိုၵ်းဢႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ ၶၢဝ်းယၢမ်းႁဝ်းႁဵတ်းၵၢၼ်ငမ်းယဵၼ်ၼႆႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈသူၸဝ်ႈမီးၼမ်ႉၸႂ်ၵႂႃႇ ပေႃးၼႆလႄႈ ႁဝ်းၶႃႈသမ်ႉႁပ်ႉယူႇဝႆႉ။ ၶႂ်ႈႁဵတ်း 5 ပီၵေႃႈလႆႈ၊ ၶႂ်ႈႁဵတ်း 60 ပီၵေႃႈလႆႈ၊ လႆႈယူႇၶႃႈ။ ပေႃးၸိူင်ႉၼႆ ႁဝ်းဢမ်ႇႁဵတ်းသိုၵ်း မိူဝ်ႈလဵဝ်ၼႆႉ ႁဝ်းၶႂ်ႈႁဵတ်းၽၢႆႇပိုၼ်ၽၢဝ်ႇ ၼႆၵေႃႈလႆႈ၊ မိူၼ်ၸဝ်ႈဢွၼ်တိုၼ်း ပိုၼ်ၽၢဝ်ႇဝႆႉမိူဝ်ႈၵႆႈ။ ၶႂ်ႈႁဵတ်းႁွင်ႈၵၢၼ်လႂ်ၵေႃႈလႆႈၶႃႈ။ ၼႂ်း 14 ႁွင်ႈၵၢၼ်ၼႆႉ သူၸဝ်ႈလိူၵ်ႈၶဝ်ႁဵတ်းဢႃႈ၊ ၶဝ်ႈၸွႆႈဢႃႈ၊ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆး။ ပေႃးသူၶဝ်ႈၸွႆႈၼႆၼႆႉ တေလႆႈသွၼ်တိင်ႇတၢၼ်း။ ႁဵတ်းသင်လႃႇ လူဝ်ႇသွၼ်တိင်ႇတၢၼ်းၼႃႇ၊ ၵွပ်ႈပိူဝ်ႈမၼ်းလူဝ်ႇမေႃၼႃႇ။ ၶဝ်ႈၵႂႃႇၼႂ်းလုမ်းၼႃႇ ပေႃးႁဵတ်းၵၢၼ်လုမ်း ပေႃးမေႃၵၢၼ်လုမ်း ဢမ်ႇၸၢင်ႈႁဵတ်းသင်ၶႃႈလုမ်း။ ႁဵတ်းၵၢၼ်သင် မၼ်းလူဝ်ႇမေႃဢၼ်ၼၼ်ႉ။ မိူၼ်ၼင်ႇ ၸဝ်ႈၵေႃးလိလၢႆးၽဵင်ႇၼႆႉ ႁဝ်းဝႃႈ ၶႂ်ႈႁႂ်ႈ ၽၢႆႇႁွင်ႈၵၢၼ်ပိုၼ်ၽၢဝ်ႇ ပိုတ်ႇသွၼ်ပၼ် လိူင်ႈမီႇတီႇယႃႇ သင် ၸိူဝ်းၼႆႉ ဢၼ်ၼႆႉလီၶႃႈၼႆႉ။ ႁဝ်းၶႃႈၵေႃႈသွၼ်မႃး မိူဝ်းၼႃႈမႃးၼႆႉ ႁဝ်းၶႃႈတေယွၼ်းပဵၼ်တၢင်းၵၢၼ်ၶႃႈၼႃႇ။ တီႈလႃႈသဵဝ်ႈၵေႃႈ တေမီးလုမ်းၶႃႈ၊ လုမ်းၽၢႆႇမီႇတီႇယႃႇၼႆႉၶႃႈၼႃႇ၊ တေမီးယူႇၶႃႈ။ ႁဝ်းၶႃႈၽႅဝ်ၼႆႉမူတ်းၶႃႈၼႃႇ၊ ႁဝ်းၶႃႈတေမီး ပေႃးမီးယဝ်ႉၼႃႇ တႄႇလဝဵင်း တႄႇလဝဵင်းၼႆႉ ႁႂ်ႈမီးလုမ်းႁေ တေသွၼ်ပၼ်ပၢႆးပိင်ႇၺႃႇ ၼုမ်ႇယိင်းၸၢႆးၶဝ် သူၼ်ၸႂ်ၵေႃႈ မႃးသွၼ်ၶႃႈ။ မိူဝ်ႈသူၸဝ်ႈတူၵ်းယွၼ်းမိူဝ်ႈၵႆႈၼႆႉ ပဵၼ်တီႈလႃႈသဵဝ်ႈ တူၵ်းယွၼ်းႁႂ်ႈမီးလုမ်းၼႆ ဢၼ်ၼႆႉ ႁဝ်းၶႃႈဝူၼ်ႉဝႆႉၶႃႈၼႃႇ ႁႂ်ႈတႃႇတေမီးလုမ်း ၵူႈတီႈတီႈၶႃႈ ႁဝ်းၶႃႈဢုပ်ႇၵၼ်ဝႆႉ တႃႇတေမီးလုမ်း။ ၵူၺ်းၵႃႈ လုမ်းဢၼ်ၼႆႉ ဢဝ်ၵၢင်ၸႂ်ႁဝ်း မႃးပိုတ်ႇၵမ်းလဵဝ် မၼ်းလၢႆ မၼ်းတေလႆႈဢုပ်ႇၵၼ်တင်းလူင်ပွင်ၸိုင်ႈၶႃႈ။ ၼႂ်း NCA ၼၼ်ႉ မၼ်းမီးဝႆႉဝႃႈ ႁႂ်ႈလႆႈတိူင်ႇပၢင်ႇၵၼ်သေလႄႈ ႁဵတ်းၵၢၼ်ၵႂႃႇ ၵၢၼ်ၵူႈမဵဝ်းမဵဝ်းၼႆႉ မၼ်းမီးဝႆႉၸိူင်ႉၼၼ်ၼႃႇ။ မိူၼ်ၼင်ႇဝႃႈ ပီႈၼွင်ႉၶႄႇၶဝ် တေႁဵတ်းၶူဝ် သမ်ႉၶႂ်ႈသိမ်းဢဝ်ၽႅၼ်ႇလိၼ်ဢၼ်ၼႆႉ ဢၼ်ၼႆႉပဵၼ်လွင်ႈယႂ်ႇၶႃႈၼႆႉၶႃႈ။ ဢၼ်ၼၼ်ႉပဵၼ်ပျႃႉသၼႃႇ ၵဵဝ်ႇၵပ်းလွင်ႈမိူင်းတေႃႇမိူင်းဢဝ်ၶႃႈယဝ်ႉ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းႁဝ်း လမ်ႇလွင်ႈသေပိူၼ်ႈၶႃႈၼႃႇ။ ပီႈၼွင်ႉၵူၼ်းမိူင်းႁဝ်း ၶဵတ်ႇလႅၼ်ဝၢၼ်ႈမိူင်းၼႆႉ ယူႇတီႈလႂ် ပီႈၼွင်ႉၵူၼ်းမိူင်းႁဝ်း လူဝ်ႇလႆႈႁူႉ လူဝ်ႇလႆႈပေႃႉထတ်းတူင်ႇဝႆႉ လူဝ်ႇလႆႈမၢႆဝႆႉ ၼႂ်းၽႅၼ်ႇတီႈၵေႃႈ လူဝ်ႇမီးဝႆႉ လူဝ်ႇႁူႉဝႆႉ ၼႂ်းမႄႈပုင်ႇၼၼ်ႉ။ သူၸဝ်ႈလူဝ်ႇၽွမ်ႉၵၼ်တင်းၵူၼ်းမိူင်း 19 ဝၢၼ်ႈ တၢင်ႇၶႃႈ ၵမ်းၼႆႉ တၢင်ႇလူင်ပွင်ၸိုင်ႈဢႃႈ။ လူင်ပွင်ၸိုင်ႈၼၼ်ႉ မီးပုၼ်ႈၽွၼ်းၶႃႈၼႃႇ။ ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ မိူင်းတေႃႇမိူင်းၼႆႉ ယႃႇပေဝႃႈ တေဢဝ်ပႅတ်ႈ ၽႅၼ်ႇလိၼ် 19 ဝၢၼ်ႈတင်းမူတ်းဢႃႈ။ 1 မဵတ်ႉ 2 မဵတ်ႉၼႆႉၵေႃႈ ပိူၼ်ႈပၼ်ၵၼ်ၶႃႈ။ မီးပျႃႉသၼႃႇၶႃႈ။ ၼၼ်ႉတေပဵၼ်ပျႃႉသၼႃႇ မိူင်းတေႃႇမိူင်းၵႂႃႇၶႃႈၼႃႇ။ ၵူၺ်းၵႃႈ ဢထိၵၼႆႉၵေႃႈ မၼ်းယူႇတီႈၵူၼ်းမိူင်းၶႃႈ။ ပေႃးၵၢင်ၸႂ်ၵူၼ်းမိူင်း ဢမ်ႇၽွမ်ႉၸွမ်းပေႃးၼႆၼႃႇ လုၵ်ႉၼႄၵၢင်ၸႂ်ပေႃးၼႆ မၢၼ်ႈၵႄႈၶႆႈဢမ်ႇလႆႈ ၵမ်ႇၽႃႇၵႄႈၶႆႈၶႃႈ။ မၼ်းၵႂႃႇႁႂ်ႈၼႆ ပိူၼ်ႈဝႆႉႁႅင်းလုမ်းၵမ်ႇၽႃႇ UN မၼ်းလႆႈသိုပ်ႇၵႂႃႇႁႂ်ႈၼႆၶႃႈ။ ၼႆၶႃႈလႄႈ ႁဝ်းလူဝ်ႇမီး တၢင်းႁူႉလၢႆးတေႃႇသူႈမၢၼ်ႈ။ ပျႃႉသၼႃႇၼႃႈလိၼ်ၼႆႉ ဢမ်ႇၸႂ်ႈဝႃႈ တီႈသူၸဝ်ႈၼႆႉၵူၺ်းမီး၊ မိူင်းထႆးၵေႃႈမီးၶႃႈ။ မိူဝ်ႈလဵဝ် ပျႃႉသၼႃႇလႅၼ်လိၼ်ၼႆႉ မိူင်းထႆးၵေႃႈမီး၊ မီးၼႃႇၶႃႈ။ ၼႂ်းၵမ်ႇၽႃႇၼႆႉ ၶႄႇတင်းၵျႃႇပၢၼ်ႇၵေႃႈမီး သူၸဝ်ႈၵေႃႈႁူႉၵၼ်ၼေႃႈ။ တီႈၼၼ်ႈၼႆႉ ပျႃႉသၼႃႇၼႃႈလိၼ်ၼႆႉ မၼ်းယူႇတီႈၵႃႈလႂ်၊ မၼ်းယူႇတီႈၵၢင်ၸႂ်ၵူၼ်းမိူင်းၶႃႈၼႃႇ။ ၵၢင်ၸႂ်ၵူၼ်းမိူင်းဢႃႈ လူဝ်ႇၸႂ်ႉမီႇတီႇယႃႇၼမ်ၼမ် တၢင်ႇၶၢဝ်ႇၼမ်ၼမ်၊ သူၸဝ်ႈယိပ်းၾဵတ်ႉပုၵ်ႉ ႁွင်ႉပၢၵ်ႇမၼ်းဢဝ်ၶႃႈလူး၊ တၢင်ႇၶၢဝ်ႇၼမ်ၼမ်။ လွင်ႈသိုၵ်း ပေႃးမႃးတူၺ်းလွင်ႈသိုၵ်းၼႆ ဝၼ်းမိူဝ်ႈၼႆႉ ၼႂ်းမူႇၸေႊၼမ်ႉၶမ်း သိုၵ်းပီႈၼွင်ႉလွႆၶဝ်ၼႆႉ တင်ႈၶိုၼ်ႈမႃးၶိုၼ်း 2010 2011 ၼႆႉ လၢမ်းယႂ်ႇမႃး။ ဢၼ်ၼၼ်ႉ ႁဵတ်းသင်လႄႈ ၶဝ်တင်ႈလႃႇ၊ ၵွပ်ႈပိူဝ်ႈဝႃႈ ၶဝ်ၵေႃႈ ၶႂ်ႈမီးသိုၵ်းၵႅတ်ႇၶႄၸိူဝ်ႉၶိူဝ်းၶဝ်ဢႃႈ။ ဢၼ်ၶဝ်မီးသိုၵ်းၵႅတ်ႇၶႄၸိူဝ်ႉၶိူဝ်းၶဝ်ၼႆႉ ၶဝ်ၽိတ်းၶႃႈ၊ ၶဝ်ဢမ်ႇၽိတ်းၶႃႈလူး။ တီႈတႄႉ ႁဝ်းၶႃႈ တွင်ႈပၼ်ႁႅင်းၵွၼ်ႇၼႃႇ၊ ၶဝ်လူဝ်ႇလႆႈမီးသိုၵ်းၼႃႇ လူဝ်ႇပၼ်ႁႅင်းၶဝ်ၵွၼ်ႇၼႃႇ။ ၵွပ်ႈဝႃႈႁၢင်ႈဢႃႈ တႃႇၵႅတ်ႇၶႄၸိူဝ်ႉၶိူဝ်းၶဝ်။ ၵူၺ်းၵႃႈ မီးသိုၵ်းတႃႇတေၵႅတ်ႇၶႄၸိူဝ်ႉၶိူဝ်းၶဝ် သမ်ႉမႃးပေႉၵိၼ်တႆး ပေႃးၼႆၼႆႉ ဢၼ်ၼၼ်ႉ ပဵၼ်လွင်ႈလိူတ်ႇမႆႈၼႂ်းမိူင်းၶႃႈၼႆႉ။ ပေႃးၸိူင်ႉၼၼ်ၼႆ သိုၵ်းလွႆမၼ်းတေမၼ်ႈၵိုမ်းႁႃႉ၊ မၼ်ႈၵိုမ်းၶႃႈ။ မၼ်းၸၢင်ႈၵွႆၶိုၼ်းၶႃႈၼႃႇ။ ပေႃးၵူၼ်းမိူင်းဢမ်ႇၵမ်ႉထႅမ် ပေႃးၵူၼ်းတႆးဢမ်ႇၵမ်ႉထႅမ် ၵူၼ်းပလွင်ၶဝ်ၶိုၼ်းၵေႃႈ ဢမ်ႇၵမ်ႉထႅမ် ပေႃးၼႆ တပ်ႉ TNLA ၼႆႉ ၸၢင်ႈၵွႆၶိုၼ်းၶႃႈ။ ၵေႃႈၵွႆမႃးလၢႆၵမ်းယဝ်ႉၶႃႈ။ ဢၼ်ၼၼ်ႉ ပဵၼ်ၼႂ်းပိုၼ်းၵေႃႈ သူၸဝ်ႈတေႁူႉယူႇ။ ၵွပ်ႈၸိူင်ႉၼႆလႄႈ ၼင်ႇဝႃႈ သိုၵ်းၸၢဝ်းၶိူဝ်းႁဝ်း ၵိူတ်ႇၶိုၼ်ႈမႃးၼၼ်ႉ မၼ်းလီႁႃႉ၊ လီၶႃႈ။ ၵွပ်ႈပိူဝ်ႈၵႄႈၶႄၸိူဝ်ႉၶိူဝ်းၶဝ်ၶႃႈလူး။ ၵူၺ်းၵႃႈ ၵႄႈၶႄၸိူဝ်ႉၶိူဝ်းၶဝ်ၼႆသေတႃႉၵေႃႈ ၵူၼ်းဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ႁဝ်းလူဝ်ႇမေႃဢုပ်ႇၵၼ်ၶႃႈ၊ လူဝ်ႇမေႃဢုပ်ႇၵၼ်၊ လူဝ်ႇမေႃၶဝ်ႈဢွၵ်ႇၵၼ်၊ ယႃႇပေတိုၵ်းၵၼ်၊ မီးသင်ၵေႃႈဢုပ်ႇၵၼ်။ ပေႃးဝႃႈၶဝ်ၸဝ်ႈ မိူၼ်ၼင်ႇပီႈၼွင်ႉပလွင် ပေႃးဝႃႈၶဝ်ၸဝ်ႈလၵ်းလႅမ်ပေႃးၼႆၸိုင် ႁဝ်းၶႃႈမီး ၶဝ်မႃးဢုပ်ႇႁဝ်း၊ ၶၢင်မႃးဢဝ်ၶဝ်ပဵၼ်တူဝ်လဵၼ်ႈ ၵႂႃႇတၢႆတိုၵ်း ၵႂႃႇတၢႆတၢင်ၶဝ်။ မိူဝ်ႈၶၢင်ၶိုတ်းသိုၵ်းၵႂႃႇၼၼ်ႉ ၶၢင်ၵူၼ်းလွႆ မၢၼ်ႈတင်းၶၢင်တိုၵ်းၵၼ်ၼႃႇ လူႇဢဵၼ်ႁႅင်းမႃး ၶၢင်ၸင်ႇမႃးသူၼ်းတုမ် ဢဝ်ၵွင်ႈဢၼ်မႃးယွၵ်ႇႁေလႄႈပၼ် လူဝ်ႇလႆႈတိုၵ်းဢႃႈ ၵမ်းၼႆႉ ၵေႃႈတိုၵ်း ၵႂႃႇတၢႆတၢင်ၶၢင်။ ၵူဝ်းၵၢင်ႉတိုၵ်း လူဝ်ႇဢဵၼ်ႁႅင်းဢႃႈ ၵႂႃႇၸွႆႈႁဝ်းလႄႈ ၵႂႃႇတၢႆတၢင်ၵူဝ်းၵၢင်ႉ။ ၵူဝ်းၵၢင်ႉၵေႃႈပၼ်ၵွင်ႈႁႂ်ႈဢိတ်းၼႄ၊ ပလွင် ၶၢင်ၵေႃႈပၼ်ၵွင်ႈႁႂ်ႈဢိတ်းၼႄ။ ပိူၼ်ႈပၼ်ၵွင်ႈမၼ်းၼႃႇ ထႅင်ႈဢိတ်းၼႃႇ ပေႃးပိူၼ်ႈလူဝ်ႇမႃးၼႆ ပိူၼ်ႈၵေႃႈပၼ်မၢၵ်ႇမၼ်းၼႃႇ မၼ်းလီႁိုဝ် ပဵၼ်ၵွင်ႈ ပဵၼ်မႆႉပွတ်းၵူၺ်းလႃႈ။ ဢၼ်ၼႆႉ ယၢမ်ႈၺႃးမႃးၶႃႈလူး။ မိူဝ်ႈပၢၼ်ၵွၼ်ႇၼႆႉ တႆးႁဝ်းၶႃႈၺႃးမႃးၶႃႈလူးၼႆႉ။ မိူဝ်ႈပၢၼ်ၵွၼ်ႇၼႆႉ ပၵပၼႆႉ 1978 ၵွမ်ႇမိဝ်ႇၼိတ်ႉ ပၼ်ၵွင်ႈၵၢင်ႇၸုမ်းတပ်ႉသိုၵ်းၸိုင်ႈတႆးၶဝ် 2000၊ ပႃႇတီႇမႂ်ႇသုင်တႆးၶဝ် 2000 ပၼ်ယဝ်ႉ။ ပဵၼ်မႃႇႁႃႇမိတ်ႉၵၼ်တင်း ပၵပ ပႃႇတီႇမႂ်ႇသုင်ၸိုင်ႈတႆး 2000၊ 2000 ဢဝ်ပၼ်ဢဝ်မႃးယိုဝ်း မႃးယိုဝ်းမၢၵ်ႇၵွင်ႈသဵင်ႈၵမ်းၼႆႉ ယွၼ်းလွင်ႈၸွႆႈထႅမ်ထႅင်ႈ။ ပၵပဝႃႈယဝ်ႉ လူဝ်ႇယူႇတႂ်ႈပၵပႁဝ်း ပေႃးသူၶႂ်ႈလႆႈထႅင်ႈ ဢၵျုၼ်းမႄႈ ဝၢင်းဢႃႈ။ ပေႃးၼႆ ပႃႇတီႇမႂ်ႇသုင်ၸိုင်ႈတႆး ယွၼ်းယူႇဢႃႈ၊ ပေႃးယွၼ်းယူႇၵေႃႈ တႅၵ်ႇၵၼ်ၼႃႇၵမ်းၼႆႉ။ ၸဝ်ႈသိုၵ်းၸၢင်ႇမိူင်းၸွင်ႇ လူင်းမိူဝ်းမိူင်းတႆးပွတ်းၸၢၼ်း ၵမ်ႈၽွင်ႈၵေႃႈ ႁပ်ႉၶၢမ်ႇပႃႇတီႇၶွမ်ႇမိဝ်ႇၼိတ်ႉ ပႃႇတီႇမႂ်ႇသုင်ၸိုင်ႈတႆး တႅၵ်ႇၵၼ်ပဵၼ်သွင်ၵိူင်ႇဢႃႈ။ ၸိူင်ႉၼႆ မၼ်းပဵၼ်သင်ၼႆ မၼ်းပဵၼ်ၵၢၼ်ပၢႆးမိုၼ်း ပိူၼ်ႈမႃးလဵၼ်ႈႁူဝ်ႁဝ်းၶႃႈ။ ၵွပ်ႈပိူဝ်ႈႁဝ်းဢမ်ႇၸုၵ်း ႁဝ်းဢမ်ႇၶႂ်ႈလႆႈတၢင်းၸွႆႈထႅမ်ပိူၼ်ႈဢႃႈ ပိူၼ်ႈတီႈဢႃႈ ႁဝ်းဢမ်ႇၸုၵ်းၼိူဝ်ၶႃႁဝ်းၼႃႇ။ မၼ်းၵေႃႈမၼ်ႈၵိုမ်း ၵမ်းလိုၼ်းမႃးၵေႃႈ လူမ်ႉႁေ ၼႆႉၵေႃႈ တွၼ်ႈၼၼ်ႉၶႃႈ ပီႈၼွင်ႉလွႆၶဝ် ပေႃးဝႃႈၶၢင်ၶဝ် လူင်းလၢႆးမိုဝ်း NCA ၵိုတ်းယိုဝ်းၵၼ်ၵႂႃႇယဝ်ႉ ပိူၼ်ႈၵေႃႈဢမ်ႇထၢမ်ႁႃယဝ်ႉၶႃႈ ပိူၼ်ႈဢမ်ႇလူဝ်ႇသိုၵ်းၶဝ်ၶႃႈလူး။ သင်ၶဝ်ၸဝ်ႈလၵ်းလႅမ်ပေႃးၼႆၸိုင် ဢုပ်ႇႁေလႄႈ သိုၵ်းႁဝ်းၶိုၼ်ႈမိူဝ်းဝႃႈ ၵွပ်ႈသင်လႄႈၶိုၼ်ႈမိူဝ်း ၵွပ်ႈပိူဝ်ႈၸိူင်ႉႁိုဝ်ၼႆ ဢုပ်ႇလႄႈ ၵပ်းသိုပ်ႇၵၼ်ငၢႆႈ ႁူႉၸၵ်းၵၼ်ၶွင်ၶႃႈလူး ထၢမ်ၵၼ်လႄႈ ၵမ်းၵမ်းသွင်ၵမ်း ၼႆႉထၢမ်လႄႈ ယိုဝ်းပုင်ႇပုင်ႇဝႃႈ ဢူဝ်ႈ ၶႃႈၵေႃႈဝႃႈ ၸိူင်ႉၼၼ်ပဵၼ်ၼႆလႃႇ ၼႃႇဝႃႈ ၶႃႈဢမ်ႇပၼ်ပူၼ်ႉၶႃႈ ၶႃႈတေၵိုတ်းပႅတ်ႈႁူဝ်ပၢင်ႇၼႆ မုၼ်းဝီးၵမ်းလဵဝ် တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၵိုတ်းၼႆႉၵိုတ်းၼႆႉ ပေႃးထၢမ်ဝႃႈ သူယိုဝ်းႁဵတ်းသင်ၼႆၶႃႈ ဝၼ်းမိူဝ်ႈၼႆႉ ၵႃႈသူပႆႇတွပ်ႇဝႃႈ သူယိုဝ်းႁဵတ်းသင် ၵႃႈၶဝ်ပႆႇတွပ်ႇဝႃႈ ၵူၼ်းမိူင်း 23 ၵေႃႉၼၼ်ႉ ၵႂႃႇမီးတီႈလႂ်ယဝ်ႉ ဢမ်ႇပႆႇႁူႉတီႈ ဢမ်ႇပႆႇၸၢင်ႈထွႆလႃႈ။ ယႃႇဝႃႈတေထွႆ တေၶိုၼ်ႈၵႂႃႇတီႈၶဝ် တေယူႇၼိူဝ်လွႆၼမ်ႉသၼ်ႇပႅတ်ႈၼႃႇ။ ႁဝ်းၶႃႈၼိုင်ႈၶူဝ်းလမ် ႁဵတ်းၵူၼ်းလွႆၼႃႇ ႁႃႉ။ ၼႆႉ တွၼ်ႈမူႇၸေႊၼမ်ႉၶမ်းၶႃႈၼႃႇ။ ၵမ်းၼႆႉႁမ်ႉ တွင်ႈဝဵၼ်းမူႇၸေႊ လွင်ႈပၢင်လွင်း ပၢင်လွင်းၼႆႉ ႁဝ်းၶႃႈမီးပေႃႇလသီႇ တႃႇႁၢမ်ႈၶႃႈ။ ၼႆႉ မူႇၸေႊ ၼမ်ႉၶမ်း 19 ဝၢၼ်ႈ ၸဝ်ႈဢုပ်ႉပိူင်ႇႁဝ်းၵေႃႈ မီးယူႇၵႃႈၼၼ်ႈ။ ၶႂ်ႈႁႂ်ႈသူၸဝ်ႈ တိူင်ႇပၢင်ႇၵၼ်တင်း ၸဝ်ႈဢုပ်ႉပိူင်ႇႁဝ်းၶႃႈၼႃႇ။ ၵွပ်ႈပိူဝ်ႈ ၸဝ်ႈဢုပ်ႉပိူင်ႇႁဝ်း သမ်ႉလွင်းၸွမ်းသူၼႃႇ ၵေႃႈတၢင်ႇထိုင်ၶႃႈၼႃႇ။ ႁႃႉ ၸဝ်ႈဢုပ်ႉပိူင်ႇၵေႃႈ လွင်းႁဝ်းၶႃႈ ႁတ်းတၢင်ႇၼႆ တၢင်ႇထိုင်ၶႃႈၵမ်းလဵဝ်။ ၵူၼ်းၶႃႈၼႆႉ ၵူၼ်းၽၢႆႇဢုပ်ႉပိူင်ႇၶႃႈ ယူႇၵႃႈၼၼ်ႈၼႆႉ လွင်း တၢင်ႇၵမ်းလဵဝ်။ သွင်ၵေႃႈ လွင်ႈယႃႈမဝ်းၵမ် ဢမ်ႇဝႃႈၵိၼ် ဢမ်ႇဝႃႈၵႃႉၶၢႆ တၢင်ႇၵမ်းလဵဝ်။ ပေႃးတၢင်ႇဢၼ်လႂ် ၶဝ်ၶႃႈတေဢဝ်ယိူင်းၵမ်းလဵဝ်။ ဢၼ်ၼႆႉ ၶဝ်ၶႃႈပၼ်ၵတိသူၸဝ်ႈဝႆႉ။ ပေႃးႁဵတ်းလီတီႈသူၸဝ်ႈၼႆ တၢင်ႇၵမ်းလဵဝ်ၶႃႈ။ ၵွပ်ႈဝႃႈဢႃႈ ၵဝ်ၶႃႈယုမ်ႇယမ်ဝၢင်းၸႂ်ၶဝ်လႄႈ မႃးယူႇတၢင်းၼႆႉၶႃႈ။ ၶဝ်သမ်ႉဢမ်ႇပၼ်ၵဝ်ၶႃႈယုမ်ႇယမ် သမ်ႉဢမ်ႇပၼ်ႁႂ်ႈၵူၼ်းမိူင်းယုမ်ႇယမ် ပေႃးၼႆ ၸၢင်ႈယူႇၸွမ်းသူၸဝ်ႈႁႂ်ႈႁႅင်းမၼ်းဢဝ်လႃႇ။ ၸႂ်ႈၶႃႈ။ တၢင်းသုၵ်ႉသၵ်ႉၼႆႉ ထွၼ်မူတ်းမူတ်းလႄႈၼႃႇ။ ဢၼ်ၼႆႉၵေႃႈ လွင်ႈပၢင်လွင်းၼႆႉၵေႃႈ တိုင်ႇပၢင်တင်းၸဝ်ႈၼႃႈတီႈႁဝ်းၶႃႈၼႃႇ။ လွင်ႈပၢင်လွင်း လွင်ႈၾႅတ်ႇတရႄႇ ဢၼ်ၵဝ်ၶႃႈၵႂႃႇလဵပ်ႈႁဵၼ်းမႃးၼႆႉ သူၺ်ႇသလၢၼ်ႇဝႃႈၼႆႉ ၵိုင်ႇလႅပ်ႈမိူင်းတႆးႁဝ်းၶႃႈ၊ ၵိုင်ႇလႅပ်ႈမိူင်းတႆးႁဝ်းၶႃႈ။ ၵွပ်ႈဝႃႈမီးလၢႆၸၢဝ်းၶိူဝ်း လၢႆၸၢဝ်းၶိူဝ်း ပေႃးႁဝ်းမီးတၢင်းႁူႉႁေ ယူႇႁူမ်ႈၵၼ်၊ ပေႃးႁဝ်းမီးတၢင်းႁူႉႁေလႄႈ မေႃဝၢင်းၶႂၢင်းပၼ်ၵၼ်။ ပေႃးၼႆတႄႉ ပီႈၼွင်ႉလွႆၵေႃႈ မီးဢႃႇၼႃႇဢုပ်ႉပိူင်ႇ ပီႈၼွင်ႉၸၢဝ်းၶိူဝ်းလွႆၶဝ် လွတ်ႈလႅဝ်း၊ ပီႈၼွင်ႉဝႃႉ ဢုပ်ႉပိူင်ႇၸၢဝ်းၶိူဝ်းဝႃႉၶဝ် လွတ်ႈလႅဝ်း၊ လႃးႁူႇၵေႃႈ ဢုပ်ႉပိူင်ႇလွတ်ႈလႅဝ်း၊ ဢႃႇၶႃႇ ဢုပ်ႉပိူင်ႇလွတ်ႈလႅဝ်း၊ ၵူဝ်းၵၢင်ႉ ဢုပ်ႉပိူင်ႇလွတ်ႈလႅဝ်း၊ သုၼ်ဢုပ်ႉပိူင်ႇႁင်းၶေႃၼႆႉ မီးႁင်းၽႂ်ႁင်းမၼ်း။ မိူင်းပုၼ်ႉ ပဵၼ်ၸိူင်ႉၼႆၶႃႈ။ ပိူၼ်ႈၸႅၵ်ႇၽေဢႃႇၼႃႇပၼ်ၵၼ် ၽၢႆႇတၢင်းတႂ်ႈၼႆႉ ၼမ်ႁေတၢင်းၼိူဝ်ၶႃႈ။ မိူင်းပုၼ်ႉၼႆႉ သူၸဝ်ႈၶႃႈ ၵူၺ်းၵႃႈ မိူင်းသွႆႉသလၢၼ်ႇၼႆႉ ပေႃးဝႃႈလဵပ်ႈႁဵၼ်းပိုၼ်းၼႆ မိူၼ်ၵၼ်တင်းမိူင်းတႆးၼႆႉၶႃႈဢေႃႈ။ မီးၶုၼ်ၽႂ်ၶုၼ်မၼ်း ၸဝ်ႈၽႂ်ၸဝ်ႈမၼ်းၼႆႉၼႃႇ မၼ်းတိုၵ်းၵၼ်တင်းမိူၼ်ၵၼ်ၼႆၶႃႈ။ ၶဝ်ၼႆႉ ၵေႃႇသၢင်ႈ တႃႇတေၶိုၼ်ႈမႃးပဵၼ်ၾႅတ်ႇတရႄႇမႃးၼႆႉ 60 ပီၶႃႈ။ ႁဝ်းၶႃႈတိုၵ်ႉတႄႇဢဝ်ပီသွင်ပီၼႆႉၵူၺ်း၊ ႁဝ်းတေလႆႈပီတေမႃးပီၼႃႈၼႆႉ မၼ်းဢမ်ႇၸႂ်ႈငၢႆႈၶႃႈ။ ဢမ်ႇၸႂ်ႈငၢႆႈၶႃႈ။ ၵွပ်ႈၼႆလႄႈ ၾႅတ်ႇတရႄႇဝႃႈၼႆႉ မၼ်းတေလႆႈၵႂႃႇပဵၼ်ၶၵ်ႉ ပဵၼ်ၶၵ်ႉ ပဵၼ်ၶၵ်ႉ ပဵၼ်ၶၵ်ႉဢႃႈ။ မၼ်းဢမ်ႇၸႂ်ႈၵိုင်ႉၵၢင်ႉႁဵတ်းလႆႈၵမ်းလဵဝ်။ မိူၼ်ၼင်ႇဢင်းၵိတ်ႉဝႃႈ ႁဝ်းဝႃႈ မိူဝ်ႈၵႆႈၶႃႈဝႃႈၼႃႇ ယႃႇပေႁူမ်ႈၸွမ်းဢွင်ႇသၢၼ်း သူပႂ်ႉၵွၼ်ႇလႄႈ၊ မိူဝ်ႈလႂ်သူပေႉတူဝ်ယဝ်ႉ ႁဝ်းၸင်ႇၵွႆႈပၼ်သူၼႆ။ ၸိူင်ႉၶႂ်ႈလႆႈမိူင်းၼႃႇသမ်ႉ ၶႂ်ႈလႆႈၼႃႇယဝ်ႉၼႃႇ။ ၽိူဝ်ႇထိုင်လႆႈမႃး သမ်ႉမေႃၵႅတ်ႇၶႄမိူင်း သမ်ႉမေႃပူၵ်းပွင်မိူင်းၼႃႇ ၵမ်းၼႆႉ ႁဝ်းသုမ်းဢဝ်ၶႃႈ ဝၼ်းမိူဝ်ႈၼႆႉ ၸွင်ႇသူၸဝ်ႈႁၼ်ယူႇၼႃႇ။ ၼႆၶႃႈ ၵွပ်ႈပိူဝ်ႈႁဝ်းပႆႇပေႉတူဝ်တႃႇၵူႈမိူင်း၊ ႁဝ်းၶႃႈဢမ်ႇမီးၼမ်ႉၵတ်ႉတၢင်းၶႅၼ်ႇတႃႇၵူႈမိူင်း၊ ႁဝ်းၶႃႈႁူႉၶႂ်ႈလႆႈၵူၺ်း ႁဝ်းၶႃႈဢမ်ႇမေႃပွင်မိူင်းဢႃႈ။ သူၸဝ်ႈၶႃႈဢေႃႈ ပေႃးႁဝ်းၶႃႈဢမ်ႇမေႃပွင်မိူင်းမိူဝ်ႈၼႆႉၵေႃႈ ၵွႆးႁဝ်းၶႃႈ ႁဝ်းႁႂ်ႈ မိူၼ်ၼင်ႇဝၼ်းမိူဝ်ႈၼႆႉလႄႈ မိူင်းတႆးသူၼႆႉ သူ ႁဝ်းပၼ်သူဝႆႉၵွၼ်းၶွႆလႃႈ ဝႃႈၼႆလႄႈ တပ်ႉသိုၵ်းမၢၼ်ႈ တပ်ႉမတေႃႇၶဝ် ထွႆမိူဝ်းပဵၼ်မူတ်းၼႆလႄႈ ၵဝ်ၶႃႈထၢင်ႇၼႆႉ ၶဝ်တေၶႃႈႁူဝ်ၵူၼ်းတၢႆ ဢမ်ႇႁူႉၵၼ်ႁိုဝ် ႁႃႉ တေမၢင်ၵၼ်တၢႆၶႃႈၼႃႇ တေႁိမ်ၵၼ်တၢႆၼႃႇ သူၸဝ်ႈၶႃႈတင်းသဵင်ႈၼႃႇ သူၸဝ်ႈၶႃႈဢေႃႈ ၵွပ်ႈဝႃႈႁႃႉ တွၼ်ႈတပ်ႉမတေႃႇမီးၼၼ်ႉ မႃးမၢင်ႁူဝ်ၵၼ်ၼႆၼႃႇ ႁၼ်ႁိုဝ် ဢၼ်ၼႆႉၶႃႈ ၼႆႉႁဝ်းၶႃႈလူဝ်ႇပွင်ၵၼ် ဝၼ်းမိူဝ်ႈၼႆႉ ႁဝ်းလူဝ်ႇပွင်ၵၼ် ပုၼ်ႈတႃႇႁႂ်ႈပိူၼ်ႈၶဝ်ႈၸႂ်ၵၼ်လႄႈ ယုမ်ႇယမ်ၵၼ် ႁဝ်းတေႁဵတ်းၸိူင်ႉႁိုဝ် ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉ ပေႃးမႃးတူၺ်း ပွင်ၵၼ်ၼႃႇ UNFC UNFC ၼႆႉၵေႃႈ ပဵၼ်လၢႆးလဵဝ်ၵၼ်တင်း ၼေႇဝိၼ်း ၵူၺ်းၶႃႈလႃႈ သူၸဝ်ႈၶႃႈ။ တႄႉႁဵတ်းတပ်ႉပွင်းသူႉ သူၸဝ်ႈယၢမ်ႈယဵၼ်းၼႃႇ တပ်ႉပွင်းသူႉ တပ်ႉပွင်းသူႉဢၼ်ပူၼ်ႉမႃးၼႆႉ ႁဵတ်းလီသင် ဢမ်ႇၸၢင်ႈႁဵတ်းလီသင်ၶႃႈလူး။ ၵဝ်ႁိမ်မိုဝ်းမႂ်း မႂ်းႁိမ်မိုဝ်းၵဝ် ၵမ်းလိုၼ်းသုတ်းပဵၼ်သင် ၶၢင်လူင်းလၢႆးမိုဝ်း တပ်ႉပွင်းသူႉၵေႃႈ ၶၢတ်ႇယဝ်ႉၶႃႈလူး။ ၼႆႉ ယၢင်းၽိူၵ်ႇၶဝ် ၸႂ်လမ် ၶၢင်ဢဝ်တေႃႇထိုင်ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈသင်ဢႃႈ ၶၢင်ၽွၵ်ႈပဵၼ်တပ်ႉပွင်းသူႉ မၼ်းပဵၼ်ၸိူင်ႉၼႆ။ ပေႃးတႄႉ UNFC ၼႆႉ ဢိၼ်ႇပၼ်းလႃႉၼႆႉ မိူဝ်းဢုပ်ႇၵဝ်ၶႃႈတင်း ဢိၼ်ႇပၼ်းလႃႉၼႆႉ မိူဝ်းဢုပ်ႇၵဝ်ၶႃႈတင်း တႃႇတေႁဵတ်း ၶၢင်ဝၢင်းၸိူင်ႉႁိုဝ်လႃႇ ဢိၼ်ႇပၼ်းလႃႉ။ ၶဝ်ဝႃႈ တပ်ႉပွင်းသူႉၼႆႉ လၢႆးၵဝ်ႇၼႆႉ မၼ်းဢမ်ႇလႆႈယဝ်ႉ။ ပေႃးသူၶႂ်ႈႁဵတ်းမိူဝ်ႈၼႆႉၼႆႉ မိူဝ်ႈလဵဝ်ၼႆႉ ENGN ဝႃႈၼႆႉ မီးၵူၼ်းႁဵတ်းဝႆႉၼႆႉ ႁဝ်းၶႃႈမီးဢုပ်ႇၵၼ်ႁေလႄႈ မီးပူၵ်းပွင် ENG ၼႆႉလႄႈ ENG ၼႆႉ ပဵၼ်ပေႃႇလသီႇ မိူင်းတေႃႇမိူင်း ႁဵတ်းၵေႃႉၵၼ်ၼႃႇ၊ ဢမ်ႇၸႂ်ႈဢဝ်ၸၢဝ်းၶိူဝ်းမႃးႁဵတ်းၵေႃႉၵၼ်။ မိူဝ်ႈယူႇတီႈၶႃႈၼႆႉ ငွၵ်းႁိုဝ် မိူဝ်းဝူၼ်ႉတူၺ်းၵွၼ်ႇ၊ ပေႃးၽၢတ်ႇၵႂႃႇ ၶဝ်ၵေႃႈတင်ႈထႅင်ႈၶႃႈ ၵမ်းၼႆႉ တင်ႈထႅင်ႈသီႇၾူး ဢၼ်မၼ်း ၵမ်းလိုၼ်းမႃးပဵၼ် UNFC ၼႆႉၶႃႈ၊ ဢဝ်ၸၢဝ်းၶိူဝ်းပဵၼ်လၵ်းၼႃႇ။ ပေႃးၼႆ ၸၢဝ်းၶိူဝ်းပဵၼ်လၵ်း ပေႃးၼႆ KIO ၶဝ်ၼႆႉ သမ်ႉမႃးတၢင်မိူင်းၶၢင်တင်းမူတ်းယဝ်ႉဝႃႈ။ လၵ်းလိင်းမွၵ်ႈၵႃႈႁိုဝ်၊ ၶဝ်ဝႃႈလၵ်းလိင်းဝႆႉ မၼ်းၸႂ်ႈလၵ်းလႅမ်။ ပေႃးတၢင်မိူင်းတႆးႁဝ်း မႃးၸႅၵ်ႇယွႆႈမူတ်းဢႃႈ၊ ၽႂ်ႁမ်ႉတၢင်မိူင်းတႆးဢႃႈ ၼႆၵမ်းၼႆႉႁမ်ႉ။ ႁႃႉ SSPP ၵေႃႈၶဝ်ႈၵႂႃႇ၊ ပဢူဝ်းၵေႃႈၶဝ်ႈၵႂႃႇ၊ ပလွင်ၵေႃႈၶဝ်ႈၵႂႃႇ၊ ၵူဝ်းၵၢင်ႉၵေႃႈၶဝ်ႈၵႂႃႇ။ ဢူဝ်း မိူင်းတႆးမီးလၢႆၸုမ်းၶႃႈၼႃႇ။ မၼ်းၽႂ်တေတၢင်မိူင်းတႆးလႃႇ။ တူၺ်းလႃႈ ၶဝ်သမ်ႉဝႃႈ KIO ၶဝ်တၢင်မိူင်းၶၢင်ၶဝ်ဝႃႈ၊ KNU ၵေႃႈတၢင်မိူင်းယၢင်းၽိူၵ်ႇၶဝ်ဝႃႈ၊ KNPP ၵေႃႈတၢင်မိူင်းယၢင်းလႅင်ၶဝ်ဝႃႈ။ ၼႆၶႃႈလူး။ ဢၼ်ၼႆႉ ၶႃႈဝႃႈၼႆႉ မၼ်းႁဵတ်းႁႂ်ႈၸၢဝ်းၶိူဝ်းမႃးတႅၵ်ႇယၢႆႈၵၼ်ၶႃႈ ဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈဢမ်ႇတႅၵ်ႇလႅင်းၵၼ်မိူင်းၸိူင်ႉၼႆၼႆႉ ႁဝ်းလိုပ်ႈပႅတ်ႈ ဢမ်ႇတၢပ်ႈလိူဝ်ဝႃႈ ပေႃးတပ်ႉမတေႃႇၶဝ်ထွႆမိူဝ်းမိူဝ်ႈလဵဝ်ၼႆႉ ၶႃႈထၢင်ႇလႆႈ ႁဝ်းတၢပ်ႈတူၺ်းၽူႈၵၼ်ၶႃႈ ဝၼ်းမိူဝ်ႈၼႆႉ။ ႁႃႉ ၶႃႈဝႃႈလႄႈ ယႃႇၵွႆႈထွႆသေၵမ်းဢႃႈ။ ဝၼ်းၼႆႉဝႃႈ ၸိူဝ်းႁၵ်ႉမၢၼ်ႈဢဝ်မႃး တေဝႃႈၼႆၵေႃႈ ၼႆႉ ၸိူင်ႉၼႆၼႆႉ ႁဵတ်းသင်ၼႆ မၼ်းလူဝ်ႇလႆႈသၢင်ႈလွင်ႈယုမ်ႇယမ်ၵၼ်ၵႂႃႇလွႆးလွႆးၶႃႈ။ ပေႃးႁဝ်းဢမ်ႇသၢင်ႈလွင်ႈယုမ်ႇယမ်ၵၼ်လွႆးလွႆး ပေႃးၼႆၼႆႉ တႃႇတေပဵၼ်မႃးလွင်ႈၽွမ်ႉႁူမ်ႈ တႃႇပဵၼ်မႃးၾႅတ်ႇတရႄႇ မၼ်းၸၢင်ႈငၢႆႈၶႃႈ သူၸဝ်ႈၶႃႈ။ ၾႅတ်ႇတရႄႇၼႆႉ မၼ်းတေၵႂႃႇပဵၼ်ၶၢပ်ႈပဵၼ်ၶႃး ၵွပ်ႈၼႆလႄႈ လူဝ်ႇၽုၵ်ႇၽင် ႁႂ်ႈမီးပၢႆးဝူၼ်ႉ တၢင်းႁူႉတၢင်း ဢၼ်ၼၼ်ႉ ဢၼ်ၼိုင်ႈၶႃႈ ၾႅတ်ႇတရႄႇ တႃႇတေပဵၼ်မႃး။ ၵမ်းၼႆႉၶႃႈ လုင်းသူၺ်ႇႁိူင်း လွင်ႈယွၼ်းၵူၼ်းၸႂ်ႉၵူၼ်းမေႃသွၼ် ၶၢဝ်းၽူၼ်ၼႆႉ ဢၼ်ၼႆႉ ၶႃႈဢမ်ႇပွင်ႇၸႂ်ၼႆႉ။ ၶၢဝ်းၽူၼ်ၼႆႉ ၶဝ်ၸႂ်ႉႁႃႉ၊ ၸဝ်ႈၼႃႈတီႈၶဝ်ၸႂ်ႉႁႃႉ၊ ဢေႃႈၶႃႈ။ ငဝ်းၵေႃႈမီးယူႇၶႃႈၼေႃႈ ပမၢၼ်ႇၼေႃႈ။ ၶဝ်ယိုတ်းယၢင်ႇ ပႆၵၼ်ၼႃႈပႆၼႆႉ ပဵၼ်ၸိူင်ႉၼၼ်ထႅင်ႈၶႃႈၼႆၶႃႈဝႃႈ။ ဢေႃႈၶႃႈ ပေႃးၸိူင်ႉၼႆလႄႈ ဢုပ်ႇတၢင်းၸဝ်ႈဢုပ်ႉပိူင်ႇဢႃႈၼေႃႈ မၼ်းဢမ်ႇၸႂ်ႈပေႃႇလသီႇၶႃႈၼႃႈ။ ဢေႃႈ မၼ်းပဵၼ်ပိုၼ်ႉတီႈလႂ် ပိုၼ်ႉတီႈၼၼ်ႉၵူၺ်း။ ဢေႃႈ ၼႃႈ ဢုပ်ႇတၢင်းၸဝ်ႈဢုပ်ႉပိူင်ႇ ၵူၺ်းတေမူၼ်ႉမႄးၶဝ် ၶၢဝ်းလႂ် ၶၢဝ်းၼၼ်ႉ ၶၢဝ်းၵူၼ်းမိူင်းၼၼ်ႉလႄႈ တေမူၼ်ႉမႄးၶဝ်ၼႃႈ။ ဢူဝ်ႇၶေႇ တီႈဝဵင်းၵူတ်ႉၶၢႆ ၸၢဝ်းၶိူဝ်းပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈၼၼ်ႉ ၶႂ်ႈဝႃႈ ၸၢဝ်းၶိူဝ်းၼႆႉ ၼမ်ၼႃႇၼႆႉ ၶႂ်ႈဝႃႈၸုမ်းလႂ် ႁႃႉ။ ဢေႃႈၶႃႈ လီၶႃႈယဝ်ႉ။ ပျႃႉသၼႃႇၸိူဝ်းၼႆႉ ပေႃးသူႁူမ်ႈတၢင်ႇၼႆ ၵူၼ်းၸိူဝ်းမႃးၼႆႉ ဢမ်ႇႁူႉၶႃႈလူး။ ပျႃႉသၼႃႇ TNLA ၼႆႉ ဝၼ်းၼႆႉၼႆႉ ႁဝ်းၶႃႈတေလႆႈဢုပ်ႇၵၼ် ၶႃႈၼႃႈ။ မိူဝ်ႈလဵဝ်ၼႆႉ ၸုမ်းၸဝ်ႈသင်ႇၶႃႇၶဝ် ဢမ်ႇဝႃႈသင်ႇၶႃႇပလွင် ဢမ်ႇဝႃႈသင်ႇၶႃႇတႆး ဢမ်ႇဝႃႈသင်ႇၶႃႇမၢၼ်ႈ တိုၵ်ႉၸွပ်ႇထၢမ် ဝႃႈ ၽၢႆႇလႂ်ၽိတ်း ၽၢႆႇလႂ်ထုၵ်ႇယူႇ။ ၸဝ်ႈသင်ႇၶႃႇၶဝ်ၼႆႉ ပေႃးၵဝ်ၶႃႈမိူဝ်းၼႆႉ ၶႄႇၶဝ်မိူဝ်းပႂ်ႉၶႃႈ ယင်းဢမ်ႇႁူႉၼႆႉ ႁဝ်းၶႃႈတေလႆႈဢုပ်ႇၵၼ်။ တီႈၸၢင်ႈၼႆႉ ၶဝ်ဝႃႈ ဢဝ် UNFC ႁဵတ်းပဵၼ်တူဝ်ၵၢင်ၼႆဝႃႈ။ ၶႃႈဝႃႈ သမ်ႉပေႃးပဵၼ်ၽီတူဝ်လဵဝ်ၵၼ် ႁဵတ်းတူဝ်ၵၢင်လႆႈၸိူင်ႉႁိုဝ်လႃႇ ၶႃႈဝႃႈၼႆ။ ႁႃႉ ဢမ်ႇၸႂ်ႈ သူၸဝ်ႈဝႃႈ သူၸဝ်ႈပေႃးပဵၼ်ၽီတူဝ်လဵဝ်ၵၼ်ၼႃႇ ပဵၼ်တူဝ်ၵၢင်လႆႈၸိူင်ႉႁိုဝ်။ ၵဝ်ၶႃႈဢမ်ႇလူဝ်ႇ ၵဝ်ၶႃႈလူဝ်ႇ ၼၼ်ႉၼႃႇ ပဵၼ်တူဝ်ၵၢင် ၵဝ်ၶႃႈဝႃႈၼႆ ဝၼ်းမိူဝ်ႈၼႆႉ ပေႃးႁဝ်းၶႃႈတေလႆႈဢုပ်ႇၵၼ်ၼႃႇ ပေႃးၼႆၼႆႉ ဢုပ်ႇမိူၼ်ၼင်ႇ ပျႃႉသၼႃႇၵူၼ်းမိူင်းၼႆႉ ၵမ်းလဵဝ်။ လွင်ႈတဵၵ်းတဵင်ပႄႉၵိၼ်ၵူၼ်းမိူင်းၸိူဝ်းၼႆႉ တေပႃးၵႂႃႇၵမ်းလဵဝ်။ သူၸဝ်ႈၶႃႈ ၵႃႈၸူဝ်ႈဝႃႈ ပႆႇဢုပ်ႇၵၼ် ပေႃးၼႆၼႆႉ ပျႃႉသၼႃႇသိုၵ်းၼႆႉ ပႆႇယဝ်ႉၶႃႈ။ ဢၼ်ၼႆႉ ၵဝ်ၶႃႈၶႂ်ႈလၢတ်ႈၼႄသူၸဝ်ႈဝႆႉ။ ၵႃႈၸူဝ်ႈပႆႇဢုပ်ႇၵၼ်ၼႆႉ ပျႃႉသၼႃႇသိုၵ်းပႆႇယဝ်ႉ။ ယႃႇဝႃႈတေယဝ်ႉ ၵဝ်ၶႃႈတေသူင်ႇသိုၵ်းၶိုၼ်ႈမႃးထႅင်ႈ သူၸဝ်ႈၶႃႈၼႆႉၼႃႇ။ ၵွပ်ႈဝႃႈ မိူဝ်ႈၵႆႈၵဝ်ၶႃႈဝႃႈၼႃႇ ၽေးၵူၼ်းမိူင်းမီးလႂ် သိုၵ်းလူဝ်ႇယူႇၵႃႈၼၼ်ႉ။ ဝႃႈသူၸဝ်ႈလဵင်ႉၶဝ်ၵေႃႈလႅဝ်ၵၼ်။ ပေႃးသိုၵ်းၶိုၼ်ႈမႃးၼမ်ဝႃႈၼႆ သမ်ႉလႆႈၵိၼ်ၶဝ်ႈလႄႈ မၼ်းၸႂ်တွင်ႉတၼ်ၼေႃႈ။ ႁႃႉ ၼၼ်ႉဢႃႈ သူၸဝ်ႈဝႃႈ တင်းတပ်ႉမတေႃႇႁဝ်းၶႃႈလႆႈဢုပ်ႇၵၼ်။ ၶဝ်ဝႃႈ မၼ်းၸိူင်ႉႁိုဝ်ၶႃႈ ၶဝ်လႆႈဢဝ်တပ်ႉမၵႂႃႇလၢင်ႉ ႁႂ်ႈႁဝ်းၶႃႈထွႆ။ ဝႃႈႁဝ်းပူၼ်ႉပႅၼ် NCA ၼႆၵေႃႈၼႆႉ ႁဝ်းၶႃႈဢုပ်ႇၵၼ်ဢုပ်ႇမႃး ပေႃးမၼ်းတူၺ်းၼႂ်း NCA ၼႆႉ ႁဝ်းဢမ်ႇလႆႈပူၼ်ႉပႅၼ်ယဝ်ႉၼႃႇ။ ၼႃႈတီႈၼႆႉၵေႃႈ ႁဝ်းဢမ်ႇလႆႈတႅပ်းတတ်းပၼ်ၵၼ်လူးၼႃႇ။ ၶႃႈဝႃႈၶဝ်ၼႆ ၵူၺ်းၶႃႈၵေႃႈဝႃႈၶဝ် ၵႂၢမ်းႁၢင်ႈလီဝႃႈၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ၶဝ် TNLA မီးပၼ်ႁႃၵၼ် မီးပျႃႉသၼႃႇၵၼ်ဝႆႉယူႇ ပၢင်တိုၵ်းၼႆႉ။ ဢၼ်ၵဝ်ၶႃႈသူင်ႇသိုၵ်းၶိုၼ်ႈမိူဝ်းၼႆႉ ပုၼ်ႈတႃႇၵႅတ်ႇၶႄၵူၼ်းမိူင်းလႄႈ ၵၢင်ၸႂ်ၵူၼ်းမိူင်းတူဝ်ယွၼ်းမႃး။ ၵဝ်ၶႃႈတေမိူဝ်းၵႄႈလိတ်ႈပၼ် ႁႂ်ႈ TNLA တင်းႁဝ်းၶႃႈ ယဝ်ႉၵၼ် ဢုပ်ႇဢူဝ်းၵၼ်လႆႈ။ ၵႃႈပႆယဝ်ႉလွင်ႈ TNLA ၼႆႉ ႁဝ်းၶႃႈဢမ်ႇၸၢင်ႈထွၼ်ၵႂႃႇလႄႈ။ သင်ဝႃႈ TNLA ႁဝ်းၶႃႈဢုပ်ႇၵၼ်ယဝ်ႉ တူၵ်းလူင်းၵၼ်ယဝ်ႉ ပေႃးၼႆၵေႃႈ ၶဝ်ၵေႃႈဢမ်ႇၵႂႃႇပေႉၵိၼ်ၵူၼ်းမိူင်း ၵူၼ်းမိူင်းလႆႈယူႇၵတ်းယူႇယဵၼ်ၼႃႇ ပေႃးၼႆ သိုၵ်းသွင်သၢမ်ႁဵင်ၵေႃႈ ဢမ်ႇၶႂ်ႈၵွင်ဝႆႉႁဵတ်းသင်ၵၼ်ၼၼ်ႉ ၶဝ်ဝႃႈၶဝ်ႁဵတ်းၼႆ။ ဢမ်ႇၸႂ်ႈ ဢမ်ႇၸႂ်ႈ သူၸဝ်ႈဝႃႈၼႆ။ ဢေႃႈ ၼႆႉ ၶဝ်ၶႂ်ႈလၢတ်ႈဢၼ်မၼ်း ၶဝ်ၵေႃႈဝႃႈ ပိူၼ်ႈၼၼ်ႉၵေႃႈ ဢဝ်လႄႈ ၼႆႉ ၶဝ်ၵေႃႈ မၢင်ၶဝ် ၶဝ်မၢင်ၶဝ်ၼၼ်ႉၼႃႇ။ ငဝ်းလၢႆးမၼ်းပဵၼ်ၸိူင်ႉၼႆ။ ၵေႃႈၸိူင်ႉၼႆၼႃႇဝႃႈ ၸၢဝ်းၶိူဝ်းဢၼ်ပေႉၵိၼ်ၵူၼ်းမိူင်းသေၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ လမ်ႇလွင်ႈသေပိူၼ်ႈၶႃႈဢႃႈ။ မိူၼ်ၼင်ႇၶႃႈဝႃႈ မီႇတီႇယႃႇ ၾဵတ်ႉပုၵ်ႉ မီးဝႆႉၶႃႈလူး။ ဝၼ်းလႂ်လိူၼ်လႂ် ၶဝ်မႃးယၢင်ႇ ၶဝ်မႃးယိုဝ်းၵွင်ႈ ဢႅပ်ႇထၢႆႇမူတ်းမူတ်း ဢွၵ်ႇၶၢဝ်ႇၼႂ်းၾဵတ်ႉပုၵ်ႉၶဝ်ၶႃႈၼႃႇ။ ထူဝ်ႈလူၵ်ႈ ပိူၼ်ႈႁုပ်ႈမူတ်းၶႃႈ ဝၼ်းမိူဝ်ႈၼႆႉ။ ၽႂ်ပေႉၵိၼ်ၵူၼ်းမိူင်း ဢမ်ႇဝႃႈတပ်ႉသိုၵ်းႁဝ်း ဢမ်ႇဝႃႈတပ်ႉသိုၵ်းၸၢဝ်းၶိူဝ်းပလွင်ၶဝ် ၶၢင်ၶဝ် တပ်ႉမတေႃႇၶဝ်ၸိူဝ်းၼႆႉ ဢၼ်ပေႉၵိၼ်ၵူၼ်းမိူင်း တင်းသဵင်ႈၸိူဝ်းၼႆႉ သူဢႅပ်ႇထၢႆႇဝႆႉတိၵ်းတိၵ်းၶႃႈလႄႈ။ ဢႅပ်ႇထၢႆႇဝႆႉတိၵ်းတိၵ်းဢႃႈ။ ၵူဝ်ဝၢၼ်ႈသူႁဵတ်းဝႆႉ ဝူင်းၸွၼ်ႇပိၵ်ႉၼႆႉ ၶႅၼ်းလီၶႃႈ။ ဢႅပ်ႇဝႆႉ ယႃႇႁႂ်ႈပၼ်ၶဝ်ႁၼ်။ ဢွၵ်ႇၶၢဝ်ႇလူၺ်ႈ ဢွၵ်ႇၶၢဝ်ႇႁႂ်ႈၵမ်ႇၽႃႇဝႆႉႁူႉလူၺ်ႈ။ ဢၼ်ၼႆႉလီသေပိူၼ်ႈၶႃႈၼႃႇ။ ဢၼ်ၼႆႉၵေႃႈၶႃႈ ပၼ်ၺၢၼ်ႇသူၸဝ်ႈ။ ယဝ်ႉမႃးထႅင်ႈဢၼ်ၼိုင်ႈ ၶၢင် KIA KIA ၼႆႉ သူၸဝ်ႈဝူၼ်ႉတူၺ်းလူးၵမ်းၼႆႉ။ 1947 ႁဝ်းၶႃႈပၼ်ၶဝ်ဝႃႈ ႁႂ်ႈသူယူႇ ပီႇၼႄႇၶၢင်ၼႆႉ ပၼ်ႁဝ်းၶႃႈ။ သူၸဝ်ႈၵေႃႈႁူႉၸၵ်းၵႃႈ မိူင်းၶၢင်ၵႂႃႇၶႃႈလူး။ ပေႃးဢုပတေႇဝႃႈၼႆႉ မိူင်းၶၢင် ပီႇၼႄႇၶၢင် ပေႃးၼႆၼႆႉ ပႆႇမီးၶႃႈဝႆႉ။ ၼႂ်း 1947 ဢၼ်ၼႂ်းလူင်းလၢႆးမိုဝ်း လီႁူဝ်မၢႆပႃလူင်ၵေႃႈယဝ်ႉ ဝႃႈ ၽွမ်ႉတႃႇတေပၼ်ပီႇၼႄႇမိူင်းၶၢင်ယူႇၼႆၶႃႈလူး။ ၸွင်ႇၸႂ်ႈၶႃႈ။ ၽွမ်ႉတေပၼ် ၼႃႇ ၶိူဝ်းၵၢၼ်မိူင်းႁဝ်းၶႃႈ တေလႆႈႁူႉဝႆႉ ၽွမ်ႉတေပၼ်။ ၵူၺ်းၵႃႈ တေတႅမ်ႈၼႂ်းမၢႆမီႈပိူင်ပိုင်း 47 သူလဵပ်ႈႁဵၼ်းၵႃႈ မၢႆပိူင်ပိုင်း 47 ၵမ်းၼႆႉ မၼ်းပႃးတွၼ်ႈလႂ်ဝၵ်ႉလႂ် လဵပ်ႈႁဵၼ်းလႆႈၶႃႈလူး။ ၵမ်းၼႆႉႁမ်ႉ ၵူၼ်းၼႆႉ ဢယေးၶၢင်ၼႆႉ ၶၢင်ၼႆႉ လူလႄၼႃႇ လႅတ်းၼႃႇၼႃႇ ဝႃႈတႄႉ ပိုၼ်ၽၢဝ်ႇၵမ်းလဵဝ်ၶႃႈ ပီႇၼႄႇၶၢင်။ သမ်ႉ လူင်ပွင်ၸိုင်ႈႁမ်ႉ လၢတ်ႈၸွမ်း ၽႂ်ၵေႃႈလၢတ်ႈၸွမ်း လၢတ်ႈၸွမ်း ဢဝ်ပဵၼ်ပီႇၼႄႇၶၢင်ပႆႇ ဝၼ်းမိူဝ်ႈၼႆႉမႃး ၼႆၶႃႈ။ လႆႈယဝ်ႉ ၵမ်းၼႆႉႁမ်ႉ တူဝ်လူဝ်ႇၵမ်းၼႆႉႁမ်ႉ တပ်ႉၸုမ်းသီႇ မႃးယူႇၼႂ်းမိူင်းတႆး ၵူၼ်းမိူင်းတႆးၵေႃႈ လဵင်ႉၶဝ်ႈ တေႃႇထိုင်ဝၼ်းမိူဝ်ႈၼႆႉ။ တပ်ႉၸုမ်းပႅတ်ႇ သမ်ႉမႃးတင်ႈတႄႇ တပ်ႉၸုမ်း 10 တပ်ႉၸုမ်းႁူၵ်းၼႆႉ မႃးတင်ႈၼႂ်းမိူင်းတႆးလူး ယူႇတူၺ်းလူး။ ပိူၼ်ႈၵေႃႈၶၢမ်ႈသူင်ႇသိုၵ်းၶဝ်ႈမိူဝ်းၼႂ်းမိူင်းၶၢင်ႁႂ်ႈ ၵၢဝ်ႇတႆးမိူင်းၶၢင်ႁႂ်ႈ တင်ႈတပ်ႉသိုၵ်း တင်ႈတပ်ႉၸုမ်းၼႂ်းမိူင်းၶၢင် တပ်ႉၸုမ်း 16 ယူႇၼႂ်းမိူင်းၶၢင် တပ်ႉသိုၵ်းတႆးၼႆႉ ႁူဝ်ၸႂ်ၶဝ်လႆႈပဵၼ်ႁိုဝ် သူၸဝ်ႈဝႃႈ။ ၵွပ်ႈပိူဝ်ႈၼႆ ဢၼ်ၶဝ်တင်ႈတပ်ႉၸုမ်းႁူၵ်းၼႂ်းမိူင်းတႆးၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်း ဢဝ်ၶၢင်ၼႂ်းမိူင်းတႆး ဢဝ်ပီႈၼွင်ႉတႆး ၶိုၼ်ႈမႃးႁဵတ်းသိုၵ်း မၼ်းလူလၢႆၵူၼ်းမိူင်းတႆးၶႃႈၼႃႇ၊ မၼ်းပူၼ်ႉပႅၼ်လူလၢႆၵူၼ်းမိူင်းတႆးၶႃႈၼႃႇ။ ပီႈၼွင်ႉၵူၼ်းမိူင်းတႆးႁဝ်း လမ်ႇလွင်ႈသေပိူၼ်ႈၶႃႈ ဝၼ်းမိူဝ်ႈၼႆႉ။ သူၸဝ်ႈလူဝ်ႇဢွၵ်ႇၾဵတ်ႉပုၵ်ႉၼမ်ၼမ်ဢေႃႈ၊ သူၸဝ်ႈလူဝ်ႇဢွၵ်ႇၶၢဝ်ႇၼမ်ၼမ်ဢေႃႈ။ ပေႃးဢွၵ်ႇၶၢဝ်ႇၼမ်ၼမ် ပႆႇပေႃးပေႃးၼႆ သူၸဝ်ႈလူဝ်ႇယုၵ်ႉမိုဝ်း ႁဝ်းဢမ်ႇႁၼ်လီ။ ၸွင်ႇသူၸဝ်ႈတေႁတ်းယုၵ်ႉမိုဝ်းၶႃႈၼႃႇ။ ၼၼ်ႉ သူၸဝ်ႈလူဝ်ႇဢုပ်ႇၼမ်မူတ်းၶႃႈ။ ပေႃးတေယုၵ်ႉမိုဝ်းဝၼ်းမိူဝ်ႈၼႆႉ ဝၼ်းၼႆႉၵေႃႈ မႃးတိူင်ႇပၢင်တိူင်းမူးၵၼ်လႆႈလႄႈ။ ၵဝ်ၶႃႈထၢင်ႇလႄႈ တိူင်းမူး တေတူပ်းမိုဝ်းတၢင်းလင်သူပၼ်ၼၼ်ႉၼႃႇ။ သူၸဝ်ႈဢမ်ႇၽိတ်းယဝ်ႉၼႃႇ ၵႅတ်ႇၶႄပုၼ်ႈတႃႇ သုၼ်ႇလႆႈႁဝ်းၶႃႈ။ သုၼ်ႇလႆႈမိူင်းတႆးလႄႈ သုၼ်ႇလႆႈႁဝ်း ပၼ်ပိူၼ်ႈပေႉၵိၼ်ႁႅင်းတိၵ်းတိၵ်း။ ပိူၼ်ႈပေႉၵိၼ်သူၸဝ်ႈမႃးႁိုင်ၼႆယဝ်ႉ၊ ၵဝ်ၶႃႈထွမ်ႇမႃးႁိုင်ၼႆယဝ်ႉ။ မိူဝ်ႈၼၼ်ႉတႄႉ ၼၼ်ႉလႄႈ ၵဝ်ၶႃႈဝႃႈ တႆးႁဝ်းၼႆႉ သူင်လွင်ႈငမ်းယဵၼ် ပိူၼ်ႈငမ်းယဵၼ်ၼေႃႈ ၶဝ်ၵေႃႈဢမ်ႇၶႂ်ႈႁၢင်ႈႁဝ်းဢႃႈ။ ပေႃးလၢတ်ႈၶိူဝ်းသိုၵ်းၼႆၼႆႉ တၵ်ႉသဵင်ဢႃႈ ဝႆႉႁူဝ်ဢႃႈ။ ပေႃးၾႆးမႆႈၵူၼ်ႈမႃးလႄႈ လုၵ်ႉၶႃၵေႃႈၼႆ တူၵ်းလိုၼ်းၶႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈလူဝ်ႇဝူၼ်ႉၶႃႈယဝ်ႉ ပုၼ်ႈတႃႇၵႅတ်ႇၶႄၸိူဝ်ႉၶိူဝ်းႁဝ်း။ သိုၵ်းဢၼ်ဝႃႈၼႆႉ ပဵၼ်ငႃးမိူင်းၶႃႈ။ ဢမ်ႇမီးသိုၵ်းၼႆႉ ပိူၼ်ႈဢမ်ႇသၢင်ႈၵိၼ်ႁဝ်းၶႃႈ။ ဢၼ်ၼႆႉ ၵဝ်ၶႃႈလၢတ်ႈၼႄသူၸဝ်ႈဝႆႉ သူၸဝ်ႈပဵၼ်ထူပ်းမိုဝ်းယဝ်ႉ။ ၵွပ်ႈၼႆလႄႈ ၶႃႈႁဝ်းၵႄႈပၼ် ၶႃႈၼႃႇသေ ဝဵင်းလႃႈသဵဝ်ႈ တေၵေႃႇလိၵ်ႈလၢႆး ၼၼ်ႉၵေႃႈ ၶႃႈတွပ်ႇၵႂႃႇ မိူဝ်ႈၵႆႈၶႃႈၼႃႇ။ လွင်ႈလုမ်းႁိူဝ်း လွင်ႈသွၼ်ၸိူဝ်းၼႆႉ ႁဝ်းၶႃႈမီးၽႅၼ်ယူႇ ၸိူဝ်းၼႆႉၼႃႇ။ လွင်ႈၶၢင် မူႇၸေႊၵေႃႈ ၶႃႈတွပ်ႇၵႂႃႇၼႃႇ တႆးသင်ႇၶဝ်ၼႃႇ။ လွင်ႈတီႈသီႇပေႃႉ လုင်းၸၢႆးတေႇၸေႃးၼႆႉၶႃႈၼႃႇ။ လီၶႃႈၼႆႉ ၶႅမ်ႉတႄႉတႄႉၶႃႈ။ ဢၼ်သူၸဝ်ႈ ၶတ်းၸႂ် ဢဝ်ဢဵၼ်ႁႅင်း ၼႂ်းဝၢၼ်ႈၼႂ်းဢိူင်ႇၼႂ်းမိူင်းသူၸဝ်ႈၼႆႉ သွၼ်မႃးလိၵ်ႈၽႃႇသႃႇဢင်းၵိတ်ႉၼႆႉ ဢၼ်ၼႆႉ ပီႈၼၢင်းၼၼ်ႉၵေႃႈ မိူဝ်းၸူးၶႃႈ ပွၵ်ႈၼိုင်ႈၶႃႈၼႃႇ။ ပီႈၼၢင်းသီႇတႃႇ မိူဝ်းၸူးၶႃႈ ၶႃႈၵေႃႈလႆႈပၼ်ပၢႆးဝူၼ်ႉမၼ်းၽွင်ႈ။ ႁဵတ်းၵႂႃႇလႄႈ လူဝ်ႇလၢင်းၸွႆႈထႅမ်ဢီႈသင် ႁဝ်းတေၸွႆႈ။ ၶႃႈၵေႃႈထွမ်ႇဢွၵ်ႇဝႆႉဝႃႈ ၶဝ်ၵေႃႈပေႉတူဝ် ၶဝ်ၵေႃႈဢမ်ႇယွၼ်းလွင်ႈၸွႆႈထႅမ်ၶႃႈဢီႈသင်ၼႃႇ။ ၵူၼ်းလီၶႃႈၼႃႇ လွင်ႈသွၼ်ၵႂႃႇၸိူဝ်းၼႆႉ လူဝ်ႇလွင်ႈၸွႆႈထႅမ်ဢီႈသင်ၵေႃႈ ႁဝ်းၶႃႈယိၼ်းလီတႃႇတေၸွႆႈ ပိူဝ်ႈၵဵဝ်ႇၵပ်းလွင်ႈၵၢၼ်ပူၵ်းပွင်ၵူၼ်းၼုမ်ႇႁဝ်း ဢၼ်ပဵၼ်လႆႈၶႃႈၼႃႇ ဢမ်ႇၸႂ်ႈဢဝ်ပုၼ်ႈၽွၼ်းၶႃႈၼႃႇ။ ၵွပ်ႈဝႃႈႁဝ်းၵေႃႈပဵၼ်ဢၵျူဝ်းယႃႉလူးၼေႃႈ။ ဢေႃႈ ၶဝ်ၶႂ်ႈတွပ်ႇၵႄႈပၼ် ၸိူင်ႉၼႆသေ ပေႃးဝႃႈဢၼ်တူၵ်းၵႂႃႇႁိုဝ်လႄႈသင် ဢၼ်တိုၵ်ႉၶႂ်ႈထၢမ်ယူႇၼၼ်ႉလႄႈသင်ၼၼ်ႉတႄႉ သူၸဝ်ႈတႅမ်ႈလိၵ်ႈ ၶဝ်ၶႃႈၵေႃႈလၢတ်ႈၵႂႃႇ မႃးၵႆႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ထႅင်ႈၵမ်းၶႃႈ။ ၵမ်းလၢတ်ႈတီႈ တီႈၼႆႈ ဢဝ်ၶႆႈမိူဝ်းၼႃႇမႃး။ ဢေႃႈ ႁဝ်းၶႃႈယဵၼ်ဢဝ်ၶႃႈၼေႃႈ။ မိူဝ်ႈလႂ်ၵေႃႈ ၶႃႈႁဝ်းဢဵၼ်ဢၢၼ်းမႃးတီႈၼႆႈၼႆႉ ႁိုင်ၼႃႇၶႃႈၼႃႇ။ ဢၼ်တၢင်းၶႃႈမႃးလူင်းလၢႆးမိုဝ်း ၶႃႈမႃးလႄႇပီႈၼွင်ႉၵျွၵ်ႉမႄးၼႆႉ ၶႃႈၸမ်လူတ်ႉမႃးၵႃႈၼႆႈၶႃႈ။ ၵျွၵ်ႉမႄး ၶႂ်ႈမႃးၼႃႇၶႃႈ လႃႈသဵဝ်ႈၼႆႉ ႁဵတ်းသင်ၼႆ ၶႃႈပႆၶႂ်ႈမႃး လႃႈသဵဝ်ႈမႄႈမူႇၼႃႇ ၼႃႇ သမ်ႉပိူဝ်ႈမႃးလႆႈထိုင် မိူဝ်ႈၼႆႉၶႃႈၼႃႇ ၶႃႈမႃးၵႃႈၵျွၵ်ႉမႄး ၶႃႈၸင်ႇၶိုၼ်ႈမႃး ၸဝ်ႈၼႃႈတီႈၶဝ်မႃး ဢူးဢွင်ႇမိၼ်းၶဝ်ဝႃႈ မႆႈၸႂ်လွင်ႈႁူမ်ႇလူမ်ႈၼႆ။ ဢီႈ မႆႈၸႂ်ႁူမ်ႇလူမ်ႈၼႆ ဝႃႈလႃႈၵေႃႈ သုမ်ႇၵုမ်းလႆႈတပ်ႉသူႁႃႉ ၶႃႈဝႃႈၼႆ။ ပေႃးၼၼ်ၼႃႇ ႁဝ်းတေဢဝ်ဢၼ်ၵေႃႈ ၵေႃႈတေဢဝ်တပ်ႉမိူင်း ၵေႃႈသမ်ႉဢမ်ႇလႆႈ။ ၵမ်းၼႆႉ ပၢၼ်ၼႆႉ ၶႃႈမႃးလႃႈသဵဝ်ႈ မႃးထိုင်လႃႈသဵဝ်ႈ ၶႃႈၸင်ႇၵႂႃႇမူႇၸေႊဝႃႈၼႃႇ မူႇၸေႊၼမ်ႉၶမ်း ၸင်ႇၵႂႃႇၼွၼ်းၵၼ် မူၼ်းၵႂႃႇႁေႃးတၢင်းပုၼ်ႉၶႃႈ။ ၽႂ်ၽႂ်ၵေႃႈဝႃႈ တၢင်းပုၼ်ႉပႆႇဝၢင်းၸႂ်ၶႃႈၼႃႇ ပႆႇဝၢင်းၸႂ်ၶႃႈၼႃႇၼႆ။ ပၢၼ်ၼႆႉတႄႉ မၢၼ်ႈတႄႉသမ်ႉႁၢမ်ႈၼႃႇ ၶႂ်ႈၵႂႃႇလႂ်ၵႂႃႇ ၵမ်းၼႆႉႁၢမ်ႈ မၢၼ်ႈႁၢမ်ႈ ၽၢႆႇတပ်ႉမတေႃႇၶဝ်ၼႆႉ ႁၢမ်ႈၶႃႈမႃးလႄႈၼႃႇ။ ၵွပ်ႈပိူဝ်ႈၶႃႈလူင်းလၢႆးမိုဝ်းၼႃႇ ပိူဝ်ႈႁၢမ်ႈမၼ်းလႆႈၶဝ် ၶႃႈလႆႈဝၢင်းၶဝ်ၼေႃႈ။ ၶဝ်ၶၢမ်ႈပၢတ်ႇတပ်ႉယၢင်ႇမႃး ၵႂႃႇတွၼ်ႈလဵဝ်ၼႃႇ ယၢင်ႇၸီႇမီးဝႆႉဢႃႈ ၸၢင်ႈႁၢမ်ႈဢႃႈ။ ၵူၺ်းဝႃႈ ပီႈၼွင်ႉၵူၼ်းမိူင်းႁဝ်းၵေႃႈလီ ၸဝ်ႈၼႃႈတီႈႁဝ်းၵေႃႈလီ ယႃႇပေၵႂႃႇႁႃ ငဝ်းလၢႆးမၼ်းလီၼႃႇၶႃႈဝႃႈ။ ၸွင်ႇလီၶႃႈႁိုဝ်။ ပႆႇလီ မၼ်းပဵၼ်သင်ၼၼ်ႉၼႃႇ ၶႃႈဝႃႈၼၼ်ႉ ႁႃး ၶႃႈဝႃႈ ၼိုင်ႈလီၼႆႉ ၼိုင်ႈၶႅၼ်းၶႂ်ႈၵႂႃႇၶႃႈ ပဵၼ်ၼႆ ၵေႃႈၸႂ်ၶႃႈဝႃႈၼႃႇ။ ၵွပ်ႈပိူဝ်ႈသင်ႁႃႉ ပိူင်လီၵႂႃႇၼႆႉ မၼ်းမီးလၢၵ်ႇလၢႆးဢၼ်ၵၼ်ႁိုဝ် ၼိုင်ႈလီၼႆႉၵႂႃႇၼႆႉ မၼ်းတေၵႂႃႇႁၼ်ၵမ်းလဵဝ်ဢႃႈ ႁႃး ယႃႇ သူၸဝ်ႈဝႃႈ ၵူၺ်းၵႃႈ ၽႅၼ်ၵၢၼ်ၶႃႈ ပႆႇယိုတ်းၶႃႈၼႃႇ၊ ၶႃႈဢၢၼ်းပၢႆလႄႈ ပွၵ်ႈၼႆႉလႄႈ ၽႅဝ်ၵၼ်ၼႃႇ၊ ပွၵ်ႈတေမႃးလႄႈ ၵႂႃႇတၢင်းလႂ်လႄႈၵေႃႈ လုၵ်ႉမိူင်းၶႄႇၶဝ်ႈမႃး လီမႃး ႁႃး မႃးႁႂ်ႈလႆႈ ႁႂ်ႈထူပ်းႁႂ်ႈလႆႈ လွင်ႈယၢပ်ႇၽိုတ်ႇ ပီႈၼွင်ႉၵူၼ်းမိူင်းၼႆႉ ၶႂ်ႈလႆႈယိၼ်းၵပ်းႁူ မိူၼ်ႁဝ်းၶႂ်ႈယိၼ်းမိူၼ်ၼႆ ၶႂ်ႈႁၼ်ၵပ်းတႃ မၼ်းပဵၼ်ဢီႈသင် မၼ်းၸင်ႇႁႂ်ႈၵႄႈလိတ်ႈလႆႈၶႃႈ။ ပေႃးႁဝ်းဢမ်ႇႁၼ်ၵပ်းႁူၵပ်းတႃႁဝ်းၼႆ လၢမ်းႁေၵႄႈၵႂႃႇ မၼ်းတေၵႄႈဢမ်ႇထုၵ်ႇၶႃႈ။ ပေႃးၵႄႈဢမ်ႇထုၵ်ႇၵေႃႈ ၵႄႈၽိတ်းၶႃႈ။ ၼႃႇ ၼႂ်းၵၢၼ်လၢႆးလုၵ်ႉၽိုၼ်ႉႁဝ်း ႁႅမ်ၵူၼ်းတၢႆၽိတ်းမႃးၼမ်ၼႃႇ။ ၵွပ်ႈဝႃႈ ထွမ်ႇၼႃႈႁူ ႁူပဝ် ၽူႈဢွၼ်ႁူၼႆႉ ႁူပဝ်ၼႃႇ ပူၼ်ႉတီႈၵေႃႈ ပဵၼ်သင်ဢႃႈ ပိူၼ်ႈလွၵ်ႇငၢႆႈဢႃႈ။ ပေႃးႁူၼူၵ်ႇၼႃႇ ပူၼ်ႉတီႈၵေႃႈ ပိူၼ်ႈဝႃႈဢႃႈ ၽူႈဢွၼ်ႁူၼႆႉ ငိူဝ်ႈဢႃႈ။ ၼင်ႇဝႃႈ ႁူပဝ်ၼႃႇၵေႃႈဢမ်ႇလႆႈ ႁူၼၵ်းၼႃႇၵေႃႈဢမ်ႇလႆႈ ၼင်ႇဝႃႈ မၼ်းတေလႆႈထွမ်ႇလီလီ ႁႂ်ႈလႆႈႁၼ်ၵပ်းတႃ။ ၵွပ်ႈၼႆ ၶေႃႈလိုၼ်းသုတ်းၼႆႉ ၶႂ်ႈၽၢၵ်ႇဝႆႉ ပီႈၼွင်ႉႁဝ်းၶဝ် မီးၶေႃႈၵႂၢမ်းယူႇသၢမ်ၶေႃႈၶႃႈ။ ၶေႃႈထီႉၼိုင်ႈၼႆႉ ၵၢၼ်ၵျၢမ်ႇမႃႇၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ တေလႆႈဝႃႈ တႄႇၸႃႉ ၵၢင်ဝၼ်းလိူမ်ႈဢွၵ်ႇႁႂ်ႈ လိူမ်ႈႁၼ်လႅင်းဝႆႉ၊ ၵၢင်ဝၼ်းလိူမ်ႈဢွၵ်ႇႁႂ်ႈ လိူမ်ႈႁၼ်လႅင်းႁႂ်ႈ ဝၼ်းမိူဝ်ႈၼႆႉ။ မိူဝ်ႈၵၢင်ဝၼ်းလိူမ်ႈဢွၵ်ႇႁႂ်ႈ လိူမ်ႈႁၼ်လႅင်းၼႆႉ ႁဝ်းယႃႇပေလုၵ်ႉလႃႈၶႃႈ။ သူၸဝ်ႈၶဝ် ယႃႇပေလုၵ်ႉလႃႈၶႃႈၼႃႈ။ ပေႃးဝႃႈ ငဝ်းလၢႆးလီဢဝ်မႃး ဢမ်ႇလႆႈၵူဝ်သင်ဝၼ်းၼၼ်ႉၼႆႉ ၵၢင်ဝၼ်းတဵင်ႈၵေႃႈ လုၵ်ႉၵေႃႈလႆႈ ပေႃးၼႆ ဢိုပ်းၶဝ်ႈၶႃႈ။ သူၸဝ်ႈယႃႇလုၵ်ႉလႃႈ ႁႂ်ႈတူင်ႉတိုၼ်ႇၵၼ်သေၵမ်း။ ဢၼ်ၼႆႉဢၼ်ၼိုင်ႈ။ ၶေႃႈထီႉသွင် ဝၼ်းမိူဝ်ႈၼႆႉ လူင်ပွင်ၸိုင်ႈမႂ်ႇ တေႃႇဢွင်ႇသၢၼ်းသူႉၵျီႇၵေႃႈ ပဵၼ်ၵူၼ်းမိူင်းႁႂ်ႈလိူၵ်ႈၶိုၼ်ႈမႃးယဝ်ႉ။ ၸိူဝ်းဢၼ်ယူႇၼႂ်း NLD ၵေႃႈ တေမီးၵႃႈၼႆႉ၊ ၸိူဝ်းဢၼ်ယူႇၼႂ်းသၢင်ႇသီႈၵေႃႈ တေမီးၵႃႈၼႆႉ၊ ၸိူဝ်းဢၼ်ယူႇၼႂ်းႁူဝ်သိူဝ်ၵေႃႈ မီးၵႃႈၼႆႉ၊ ၸိူဝ်းဢၼ်ယူႇၼႂ်းသိူဝ်ၽိူၵ်ႇၵေႃႈ တေမီးၵႃႈၼႆႉ။ ၶႃႈယူႇယမ် ပႃႇတီႇဢၼ်ဝႃႈၼႆႉ မၼ်းပဵၼ်ဢီႈသင်၊ ပႃႇတီႇဢၼ်ဝႃႈၼႆႉ ပဵၼ်တူဝ်တႅၼ်းၵူၼ်းမိူင်းႁေလႄႈ တႃႇတေလၢတ်ႈတႅၼ်းၵူၼ်းမိူင်းႁေလႄႈ ပူၵ်းပွင်ၵူၼ်းမိူင်း ဢုပ်ႉပိူင်ႇၵူၼ်းမိူင်း။ ဢၼ်ၼၼ်ႉၶိုဝ်း တီႇမူဝ်ႇၶရေႇသီႇ။ ၵူၺ်းဝၼ်းမိူဝ်ႈၼႆႉၼႆႉ ပဵၼ်ၵၢင်ၸႂ်ၵူၼ်းမိူင်းႁေလႄႈ တင်ႈၶိုၼ်ႈမႃး လူင်ပွင်ၸိုင်ႈဝၼ်းမိူဝ်ႈၼႆႉ။ ဢူးထဵၼ်ႇၵျေႃႇ ဢၼ်ဝႃႈၼႆႉၵေႃႈ ပဵၼ်ၵူၼ်းမိူင်းႁေလႄႈ ၶိုၼ်ႈမႃးၶႃႈ ဝၼ်းမိူဝ်ႈၼႆႉ။ သူၸဝ်ႈၵေႃႈ တေႁူႉပိုၼ်းမၼ်းလီ။ ဝၼ်းမိူဝ်ႈၼႆႉ တေလႆႈဝႃႈ တီႇမူဝ်ႇၶရေႇသီႇၼႆႉ ဢွၵ်ႇမုၼ်းလွႆႁိုဝ်ၶၼ် ၵၢင်ဝၼ်းဢွၵ်ႇၶိုၼ်ႈမႃးယဝ်ႉ။ ပေႃးၸိူင်ႉၼႆ ၶႂ်ႈႁႂ်ႈသူၸဝ်ႈလၵ်းလႅမ်၊ ၶႂ်ႈႁႂ်ႈသူၸဝ်ႈလၵ်းလႅမ်။ လိၵ်ႈသထၢင်းသႃႇမႃးဢီႈသင်ၵေႃႈယဝ်ႉ ႁဝ်းဢၢၼ်ႇတူၺ်း ဢၼ်သူၸဝ်ႈၵဵၵ်ႈၼၼ်ႉၼမ်ၼမ်၊ ႁႂ်ႈထွမ်ႇရေႇတီႇဢူဝ်ႇၼမ်ၼမ်၊ ႁႂ်ႈတူၺ်းထီႇဝီႇ ၵၢၼ်ၶၢဝ်ႇၼၼ်ႉၼမ်ၼမ်။ သမ်ႉယႃႇပေဢၢၼ်ႇလိၵ်ႈႁေ ထွမ်ႇရေႇတီႇဢူဝ်ႇ တူၺ်းထီႇဝီႇဢၼ်လဵဝ်ၵူၺ်း၊ သမ်ႉတူင်ႉတိုၼ်ႇ ၶဝ်ႈႁဵတ်းပႃးၸွမ်း၊ ႁဵတ်းပႃးၸွမ်းလႆႈတီႈလႂ်ၵေႃႈ ႁဵတ်းပႃးၸွမ်းတီႈၼၼ်ႈ။ ၼူၵ်ႉၸွၵ်ႇပေႉၶႃႈဢဝ်ၶႃႈ ၸၢင်ႉငႃးပေႉတုမ်ၵေႃႈ ဢွင်ႈတုမ်။ လွင်ႈတူင်ႉၼိုင် တူင်ႇဝူင်းၵူၼ်းၼႆႉ ဢမ်ႇဝႃႈလဵၵ်ႉၼႂ်ႇ ၼုမ်ႇထဝ်ႈ ယိင်းၸၢႆး မုၼ်ၸဝ်ႈၼၢႆးၶၢဝ် ၵၢၼ်ၸိူဝ်ႉၶိူဝ်းၼႆႉ ႁဝ်းလူဝ်ႇၶဝ်ႈပႃး။ ယႃႇပေဝႃႈ ႁဝ်းပဵၼ်ၶႃႈ ႁဝ်းဢမ်ႇၸၢင်ႈႁဵတ်းႁိုဝ် ႁဝ်းဢမ်ႇႁဵတ်းၵေႃႈလႆႈ။ ဝၢၼ်ႈမိူင်းၼႆႉ ပိူၼ်ႈတေႁဵတ်းၵူၺ်းၼႆ။ ပႃးၸဝ်ႈၶဝ် မိူဝ်ႈၵႆႈၵဝ်ၶႃႈဝႃႈယဝ်ႉ ဝၢၼ်ႈမိူင်းႁဝ်းတုၵ်ႉၶ 60 ပီၵေႃႈ ပႃးၸဝ်ႈၶဝ် ပႃးၵူၼ်းမိူင်းႁဝ်းတင်းလၢႆ။ ဢၼ်ၼႆႉ ႁဝ်းၵေႃႈယႃႇပေဝႆႉမဝ်မၢင်သေၵမ်း။ လူင်ပွင်ၸိုင်ႈမႂ်ႇတေၶိုၼ်ႈမႃးၼႆႉ ႁဝ်းၶႃႈတူၺ်း ၶဝ်ႈႁႃတူင်ႉၼိုင်။ ၵိူတ်ႇဝႃႈမၼ်းပၼ်ၵတိသေၸၢႆႇယဝ်ႉ ၶၢဝ်းတၢင်း 2 ပီ မၼ်းႁဵတ်းဢီႈသင်မႃးၼႃႇ။ ပီႈၼွင်ႉၵူၼ်းမိူင်းႁဝ်းၼႆႉ လူဝ်ႇႁႃတၢင်းတေႃႇသူႈဢႃႈ။ ၼႆႉၶိုဝ်းတီႇမူဝ်ႇၶရေႇသီႇ ပႃႇတီႇၼႆႉ ပၼ်ၵတိသေၸၢႆႇ မၼ်းလၢတ်ႈဝႆႉ မၼ်းႁဵတ်းဢီႈသင်ၼႆ ၵူၼ်းမိူင်းလူဝ်ႇလုၵ်ႉတူၵ်းယွၼ်းၶိုၼ်းဢႃႈ။ ပႃႇတီႇသူပိုၼ်ၽၢဝ်ႇဝႆႉ ပေႃႇလသီႇသူ မိူဝ်ႈသူႁႃသဵင်ပဵၼ်ၸိူင်ႉၼႆ မိူဝ်ႈလဵဝ်သူဢမ်ႇႁဵတ်းပၼ်ႁဝ်း ၸီႉၼႃႈတမ်တႃ တႅၼ်းၽွင်းၶဝ်လႆႈဢႃႈ။ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းမိူင်းၶႃႈၼႆႉ။ တႅၼ်းၽွင်းၶဝ်ဢမ်ႇၸၢင်ႈဝႃႈႁိုဝ်။ ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉ တီႇမူဝ်ႇၶရေႇသီႇပဵၼ်မႃးယဝ်ႉၵမ်းၼႆႉ 2 ပီ မၼ်းဢမ်ႇႁဵတ်းဢီႈသင်ပၼ် ပေႃးၼႆ ၵူၼ်းမိူင်းတူၵ်းယွၼ်းၶႃႈလႄႈ။ ဢၼ်ၶဝ်ႈၼႂ်း NLD ၵေႃႈ ဢွၵ်ႇပႅတ်ႈလႄႈ ၼႃႈ ပျႃႉသၼ်ႇတႃႉ ၶဝ်ဝႃႈ။ ဢၼ်ၼၼ်ႉၵေႃႈ ၵူၼ်းမိူင်းႁဝ်း လူဝ်ႇမီးတၢင်းႁူႉပျႃႉသၼ်ႇတႃႉ။ ယႃႇၵႂႃႇပျႃႉသၼ်ႇတႃႉ မိူၼ်မိူဝ်ႈ 88 ၶႃႈၼႃႈ။ မိူဝ်ႈ 88 ၼႆႉ ပျႃႉသၼ်ႇတႃႉ ဢမ်ႇမီးပၵ်းပိူင်ဢႆႈ လၢႆးမိူၵ်ႈလၢႆးလိူင်ႇ။ ၶႃႈဝႃႈ တပ်ႉယင်းလီ တင်းယိုဝ်းတၢႆဝႆႉ တင်းၼမ်။ ၵွပ်ႈပိူဝ်ႈလၢႆးပျႃႉသၼ်ႇတႃႉ မႅၼ်ႈပိူင်ပိူၼ်ႈ ၼႄႈ။ ၶေႃႈသွင် ၶေႃႈလိုၼ်းသုတ်း ၶေႃႈသၢမ် သူၸဝ်ႈႁဝ်းၶႃႈ တင်းသဵင်ႈၸိူဝ်းၼႆႉ တႄႉသမ်ႉဝႃႈ ၵဝ်ၶႃႈမႃးႁေႃးၼႆႉ ဢမ်ႇၸႂ်ႈၵမ်းလိုၼ်းသုတ်း ၼႆသေတႃႉၵေႃႈ ၵဝ်ၶႃႈၽၢၵ်ႇဝႆႉ ပၢႆးဝူၼ်ႉပၼ်သူၸဝ်ႈဝႆႉယဝ်ႉ။ ၶႂ်ႈႁႂ်ႈႁဝ်းၶႃႈ တူဝ်ၵႆၵေႃႈ ႁႂ်ႈၸႂ်ၸမ်၊ တူဝ်ၵႆၵေႃႈ ႁႂ်ႈၸႂ်ၸမ်။ မီးပျႃႉသၼႃႇဢီႈသင်ၶိုၼ်ႈမႃးၵေႃႈ သူၸဝ်ႈလႅၼ်ႈႁႃ လႅၼ်ႈႁႃ။ တႄႉသမ်ႉဝႃႈ တူဝ်ၵဝ်ၶႃႈဢမ်ႇၽႅဝ်မႃး ၵူၼ်းၵဝ်ၶႃႈဢမ်ႇၽႅဝ်မႃးၼႆ ပၢႆးဝူၼ်ႉၵဝ်ၶႃႈၼႆႉ ႁႂ်ႈၽႅဝ်မႃးတီႈသူၸဝ်ႈ။ ႁဝ်းၶႃႈၸွႆႈၵၼ်ဝူၼ်ႉ လမ်ႇလွင်ႈသေပိူၼ်ႈၼႆႉ ပဵၼ်ပၢႆးဝူၼ်ႉၶႃႈ ၵူၼ်းႁဝ်း။ တႃႇတေႁဵတ်းၵၢၼ် ပေႃးပၢႆးဝူၼ်ႉၽိတ်းၵေႃႈ မၼ်းတေၽိတ်းၵႂႃႇတီႈၶႃႈ။ ၵၢၼ်လုၵ်ႉၽိုၼ်ႉၵေႃႈ တေႃႇၼင်ႇၶႃႈ ဝၼ်းမိူဝ်ႈၼႆႉ တူၺ်းၶႃႈလႄႈ ၽၢၼ်ႇမႃး 58 ပီ ႁဝ်းမွင်ၼႆႉ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈလၢႆးႁဵတ်းႁဝ်းၽိတ်းဝႆႉဢႃႈ။ မိူဝ်ႈၵႆႈၵေႃႈ ၶႃႈလၢတ်ႈ လၢႆးႁဵတ်းႁဝ်းၽိတ်းဝႆႉ ၼင်ႇဝႃႈႁဝ်းဢမ်ႇဢွၵ်ႇ ၵွပ်ႈၸိူင်ႉၼၼ်လႄႈ ၵႃႈၶႂ်ႈမီးသိုၵ်းၼမ် သူၸဝ်ႈၶႂ်ႈႁူႉ ပေႃးဝႃႈၵူၼ်းမိူင်းဢမ်ႇၵမ်ႉထႅမ် ၵူၼ်းမိူင်းဢမ်ႇႁၼ်လီပေႃးၼႆ ၵမ်းလင်မႃးၵေႃႈ မိူၼ်ယူႇၼိူဝ်ၼမ်ႉၶႅင်ဢႃႈ မၼ်းလူင်း ၸိူမ်လူင်း ၸိူမ်လူင်း ယူႇၼႂ်းထလေးၵေႃႈ ႁၢႆလၢႆ ၸူမ်ၼႂ်းထလေး ပေႃးဢမ်ႇမေႃလုၵ်ႉဢွၵ်ႇၵေႃႈ မၼ်းပဵၼ်ၼႆၶႃႈ ၼႂ်းသၽႃႇဝသိုၵ်းၶႃႈဢႃႈ။ ၵွပ်ႈၼႆလႄႈၼႃႇဝႃႈ ၵူၼ်းမိူင်းႁဝ်း ယႃႇပေၸႂ်တူၵ်း ဝၼ်းမိူဝ်ႈၼႆႉ ႁႂ်ႈၸႂ်ၶႅင် ႁႂ်ႈမီးႁႅင်းၸႂ် တေႃႇပႆၵႂႃႇၶၢဝ်းတၢင်းၼႃႈၼႃႇ ႁႂ်ႈမီးႁႅင်းၸႂ်တေႃႇသူႈ။ ၶႃႈႁဝ်းလူပ်းလင် ၽၢၵ်ႇပၼ်သူၸဝ်ႈၶႃႈၼႃႈၶႃႈ။ မႂ်ႇသုင်ၶႃႈ။ မၢႆပၢင်ႁူပ်ႉထူပ်းၵူၼ်းမိူင်း ၸမ်တီႈဝဵင်းလႃႈသဵဝ်ႈ ဝၼ်းထီႉ 17 ဝၼ်း 3 လိူၼ် 2016 ပီတႆး 2112 လိူၼ် 4 မႂ်ႇ 9 ၶမ်ႈ ဝၼ်းၽတ်း ဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်း ယၢမ်းလဵဝ်ၼႆႉၶႃႈဢေႃႈ။ ကျွန်တော် အမည်နဲ့ ရေးပါတယ်။ ကျွန်တော် တစ်ခု သိချင်တာလေးက ထာဝရ အပစ်အခတ် ရပ်စဲဖို့အတွက် ငြိမ်းချမ်းရေးကို ပြည်သူတွေအားလုံးက လိုချင်နေပါတယ်။ ဒါပေမဲ့ လတ်တလော ဖြစ်နေတဲ့ လူသစ်စုတာတွေ၊ စာရင်းကောက်တာတွေက ရှိနေတဲ့အတွက် ပြည်သူတွေက အများကြီး ဒုက္ခမျိုးစုံ ကြုံနေရပါတယ်။ မကြာသေးခင်ကပဲ ညှိနှိုင်း၊ နားဆိုင်၊ မဲဟန်၊ လွယ်တောက်၊ လွယ်လန့်၊ အဲ့မှာ စာရင်းကောက်တဲ့ လူသစ်စုပါတယ်ခင်ဗျ။ အဲ့ဒါတွေကို ဥက္ကဋ္ဌကြီးအနေနဲ့ ဘယ်လိုများ ပြည်သူလူထုကို ပြန်လည်ရှင်းပြပြီးမှ ဖြေသိမ်းနိုင်မလဲလို့ သိချင်ပါတယ်ခင်ဗျ။ ထာဝရငြိမ်းချမ်းရေးနဲ့ ပတ်သက်ပြီးတော့ပေါ့နော်၊ ပြည်သူတွေ လိုလားနေတဲ့ ထာဝရငြိမ်းချမ်းရေးကို ကျွန်တော်တို့ အစိုးရနဲ့အတူ လက်တွဲပြီးတော့ ထာဝရငြိမ်းချမ်းရေး ရသည်ထိ ကျွန်တော်တို့ ကြိုးစားသွားမှာ ဖြစ်ပါတယ်။ အခွန်ကောက်တဲ့ ကိစ္စတွေဆိုတဲ့နေရာမှာ ဒီကိစ္စတွေမှာလည်း ကျွန်တော်တို့ ဖြေရှင်းသွားရမှာ ဖြစ်ပါတယ်။ အခု ရှမ်းပြည်မြောက်ပိုင်းမှာဆိုရင်တော့ ကျွန်တော်တို့ ပြန်ပြီး သုံးသပ်ကြည့်မယ်ဆိုရင် အဖွဲ့အစည်းတွေ အများကြီးလည်း ရှိတယ်။ တချို့ တပ်ဖွဲ့တွေကလည်း NCA မှာ လက်မှတ်မရေးထိုးဘဲနဲ့ အစိုးရတပ်တွေနဲ့ တိုက်နေတာလည်း ရှိတယ်။ ဒီဘက်ပိုင်းတွေမှာ ဘယ်အဖွဲ့အစည်း ဘယ်လိုဖြစ်နေတယ်။ ဒါကြောင့်မလို့ ငြိမ်းချမ်းရေးဆိုတာ အားလုံးအတူလက်တွဲပြီးတော့ ပေါင်းစည်းဖြေရှင်းမှ ရကြမှာ ဖြစ်ပါတယ်။ ကျွန်တော်တို့ ရည်ရွယ်ချက်သုံးချက်နဲ့ လူထုတွေ့ဆုံပွဲ လာရောက်ကျင်းပခြင်း ဖြစ်ပါတယ်။ တစ်အချက်ကတော့ ကျွန်တော်တို့ NCA လက်မှတ်ရေးထိုးပြီးတဲ့နောက်ပိုင်း NCA သဘောတူညီချက်အရ ကျွန်တော်တို့ လူထုတွေကို ရှင်းပြချင်ပါတယ်။ ဒါကြောင့်မလို့လည်း ရောက်ရှိလာခြင်း ဖြစ်ပါတယ်။ နှစ်အချက်ကတော့ ကျွန်တော်တို့ ပြည်သူလူထုတွေရဲ့ လက်တွေ့ဖြစ်ပေါ်နေတဲ့ ခံစားချက် ဒုက္ခတွေ၊ သူတို့ရဲ့ အခက်အခဲတွေကို ကျွန်တော်တို့လည်း သိချင်တယ်။ ဒါကြောင့်မလို့ လူထုတွေနဲ့ တွေ့ဆုံနိုင်မှလည်း အဖြစ်မှန်တွေကို သိနိုင်ကြမှာ ဖြစ်ပါတယ်။ ဒါကြောင့်မလို့ ကျွန်တော်တို့ လာတွေ့ဆုံရခြင်း ဖြစ်တယ်။ တတိယအချက်ကတော့ ဒီလိုမျိုး အပြန်အလှန် ကျွန်တော်တို့ ဆွေးနွေးပြီးတော့ လူထုရဲ့ ပြဿနာတွေ သိမှ ကျွန်တော်တို့ အားလုံး ဝိုင်းဝန်းစုပေါင်းပြီးတော့ ဒီနိုင်ငံရေးဆွေးနွေးပွဲမှာရော ငြိမ်းချမ်းရေးဖော်ဆောင်တဲ့နေရာမှာရော ကျွန်တော်တို့ ဝိုင်းဝန်းပူးပေါင်းပြီး ဖြေရှင်းနိုင်မှာ ဖြစ်ပါတယ်။ ဒီရည်ရွယ်ချက်သုံးချက်နဲ့ ကျွန်တော်တို့ ရောက်လာခြင်း ဖြစ်ပါတယ်။ ဟုတ်ကဲ့၊ ကျွန်တော်နဲ့ နောင်လာမယ့် အစိုးရသစ်နဲ့ ဘယ်လိုကဏ္ဍတွေမှာ ပူးပေါင်းဆောင်ရွက်သွားဖို့ စီစဉ်ထားပါလဲခင်ဗျာ။ တက်လာမယ့် အစိုးရသစ်ရဲ့ သူတို့ရဲ့ policy ကိုတော့ ကျွန်တော်တို့ အခု နားထောင်နေတုန်းပဲပေါ့နော်။ နားထောင်ရမှာ ဖြစ်ပါတယ်။ အကယ်၍ သူတို့ရဲ့ ရည်မှန်းချက် policy ကို သိပြီဆိုရင် ကျွန်တော်တို့ အရှေ့အနာဂတ်မှာ ဘယ်လို လက်တွဲပူးပေါင်းဆောင်ရွက်သွားမလဲဆိုတာကို ကျွန်တော်တို့ ဆွေးနွေးကြရမှာ ဖြစ်ပါတယ်။ ကျွန်တော်တို့အနေနဲ့ကတော့ အစိုးရက ဘယ်အခန်းကဏ္ဍမှာ တိုင်းပြည်ဖွံ့ဖြိုးတိုးတက်ရေးအတွက် ပါဝင်ကူညီချင်လဲဆိုရင်တော့ ကျွန်တော်တို့က အဆင်သင့်ပါပဲ။ ကျွန်တော် 7 Day သတင်းထောက်၊ NCA လက်မှတ်ထိုးထားတဲ့ လက်နက်ကိုင်အဖွဲ့အစည်းတွေက ပြည်သူလူထုရဲ့ အကျိုးစီးပွားနဲ့ အသက်အိုးအိမ်စည်းစိမ်ကို ကာကွယ်စောင့်ရှောက်ရမယ်လို့ ကျွန်တော်တို့ သိရှိထားပါတယ်။ အခု TNLA နဲ့ RCSS နဲ့ ဖြစ်ပွားနေတဲ့နယ်မြေ၊ တိုက်ပွဲတွေဖြစ်နေတဲ့ နယ်မြေတွေမှာ ပြည်သူလူထုရဲ့ အသက်အိုးအိမ်စည်းစိမ်တွေ၊ အိုးအိမ်တွေ ပျက်စီးနေတာတွေ၊ အကျိုးစီးပွားတွေ ပျက်စီးသွားတာတွေကို တွေ့ရတာနဲ့ ပတ်သက်ပြီးတော့ ဗိုလ်ချုပ်ကြီးအနေနဲ့ ဘာများပြောချင်ပါလဲခင်ဗျ။ ကျွန်တော်တို့ TNLA နဲ့ ပဋိပက္ခဖြစ်ရတဲ့ တိုက်ပွဲမှာကတော့ အမှန်ကတော့ ကျွန်တော်တို့ TNLA ကို တိုက်ဖို့ ရည်ရွယ်ချက်နဲ့ လာပြီးတော့ တိုက်တာလည်း မဟုတ်ပါဘူး။ ကျွန်တော်တို့တပ်တွေက ဌာနချုပ်ကနေ သူတို့ရဲ့အခြေစိုက်ရာဒေသထဲအပြန်မှာ TNLA က ခြုံခိုတိုက်ခိုက်တယ်။ စီမံချက်ချပြီးတော့ ခြုံခိုတိုက်ခိုက်ခဲ့တယ်။ အခု ကျွန်တော်တို့ အင်အားတွေဖြည့်တင်းပြီးတော့ တိုက်ပွဲတွေဆက်ဖြစ်နေရတာဆိုတာလည်း ကျွန်တော်တို့က ဘာကြောင့်မလို့ ကျွန်တော်တို့အဖွဲ့အစည်းကို တိုက်ရတယ်လဲဆိုတာ ကျွန်တော်တို့သိချင်လို့ ဒါကို သူတို့ဖြေရှင်းပေးဖို့ ကျွန်တော်တို့ ဆွေးနွေးဖြေရှင်းပေးမယ်ဆိုရင်တော့ ကျွန်တော်တို့ ဒီပြဿနာတွေ ချုပ်ငြိမ်းနိုင်မှာဖြစ်ပါတယ်။ အခုကတော့ ကျွန်တော်တို့ကတော့ မေးနေတုန်းပါ။ ဘာကြောင့်မလို့ ကျွန်တော်တို့အဖွဲ့အစည်းကို တိုက်နေရသလဲဆို။ ဟုတ်ကဲ့ခင်ဗျ။ ကျွန်တော်တို့ အော်နေရော ဆွေးနွေးဖို့များ အစီအစဉ်ရှိပါလား၊ ငြိမ်းချမ်းရေးအတွက်။ ကျွန်တော်တို့ TNLA က ထိပ်သီးခေါင်းဆောင်တွေနဲ့ ဆွေးနွေးဖို့လည်း ကျွန်တော်တို့ အစီအစဉ်ရှိပါတယ်။ ဒီလိုမျိုး ဆွေးနွေးနိုင်ဖို့အတွက်လည်း ကျွန်တော်တို့ ပြည်သူတွေကနေတဆင့် သံဃာတော်တွေကနေတဆင့် ကျွန်တော်တို့ ကြားနေပြီးတော့ ဆွေးနွေးနိုင်ဖို့အတွက် ကျွန်တော်တို့ အခု အဆက်အသွယ် စီမံ ဆက်သွယ်နေကြပါတယ်။ ကျွန်တော်တို့နဲ့ TNLA ကြားမှာ အမြန်ဆုံး ဆွေးနွေးနိုင်လေ အကောင်းဆုံးဖြစ်လေ ဖြစ်ပါတယ်။ 25 ချက်မှာ ပါပါတယ်။ 1 ကနေပြီးတော့ 6 ထိပေါ့လေ။ အဲ့မှာက ဒီအပစ်ခတ်လက်မှတ်ရေးထိုးထားတဲ့ NCA မှာ လက်မှတ်ရေးထိုးထားတဲ့ ဒီအဖွဲ့တွေအနေနဲ့က ဒီဒေသအတွင်းမှာပေါ့ ဒီမူးယစ်ဆေးဝါးကအစ ဒီတိုက်ဖျက်ရေး လူထုအကျိုးပြုလုပ်ငန်းတွေကို ဆောင်ရွက်ရမယ်ဆိုတာ တွေ့ရပါတယ်။ အဲ့တော့ ဒီဗိုလ်မှူးကြီးတို့အနေနဲ့ ဘာတွေများ ဆောင်ရွက်သွားဖို့ရှိတယ်ဆိုတာလေး နည်းနည်းပြောပြပေးပါ။ ဘာတွေများ ဆောင်ရွက်ပြီး ဘာတွေများ ဆောင်ရွက်သွားဖို့ရှိတယ်ဆိုတာလေး ပြောပြပေးပါ။ ကျွန်တော်တို့ တတ်နိုင်သမျှကို မူးယစ်ဆေးဝါးတွေကို တိုက်ဖျက်နေပါတယ်။ ကျွန်တော်တို့လည်း ဖမ်းဆီးနေပါတယ်နော်။ ဒီနေ့ မနေ့ကလည်း မူးယစ်ဆေးဝါး ဖမ်းဆီးရမိတာ ရှိပါတယ်။ ပြီးတော့ တစ်ဖက်မှာလည်း ပြည်သူလူထုတွေ မူးယစ်ဆေးဝါးစွဲနေကြတဲ့ ဒီလမ်းမလျှောက်နေတဲ့ ပြည်သူလူထုတွေကိုလည်း ကျွန်တော်တို့ ပြန်လည်ပြီးတော့ မွမ်းမံပေးနေပါတယ်။ ကျွန်တော်တို့ ပြန်ပြီးတော့ ဒီမူးယစ်ဆေးဝါး ဖျက်ပေးနေပါတယ် ရှိပါတယ်။ ဒေသဖွံ့ဖြိုးရေး ဆောင်ရွက်ဖို့အတွက်ကို ပြောပြပါ။ ဒီဒေသဖွံ့ဖြိုးတိုးတက်ရေးဆိုတော့ အခု ကျွန်တော်တို့ လက်ရှိအစိုးရနဲ့ ဆွေးနွေးနေဆဲဖြစ်ပါတယ်။ ဘာကြောင့်လဲဆိုတော့ ဒီဘယ်ဒေသတွေမှာ လက်တွေ့အကောင်အထည်ဖော်နိုင်မလဲ၊ နိုင်ငံရေးဆွေးနွေးပွဲတွေကနေ တဆင့်ပြီးတော့ လုပ်ဆောင်ရမယ့် အချက်တွေဖြစ်ပါတယ်။ ဒါကြောင့်မလို့ ဆွေးနွေးနေဆဲပါ။ ဘာကြောင့်လဲဆိုတော့ NCA စာချုပ်ပါအချက်မှာဆိုရင်လည်း ကျွန်တော်တို့ အပြန်အလှန်ဆွေးနွေးညှိနှိုင်းပြီးတော့မှ ဆောင်ရွက်ရမယ့်အချက်တွေဖြစ်တယ်။ ဒါကြောင့်မလို့ အခုချိန်မှာ ကျွန်တော် ဆွေးနွေးနေဆဲဖြစ်ပါတယ်။ ရပြီနော်။